ႁေ ၽႅဝ်ပၢႆမိုဝ်းၶိင်းငႃး ဢဝ်မိူၼ်ယဵဝ်ႈၽႃႉဢွင်ႇ ယွႆႈတွင်ႇၵိၼ်ၵတေႃးယေႃးၸူး ၼႃႈၽူႈၵၼ်ၼႃႈထူဝ်ႇၵေႃႈ ၵၼ်ၼႃႈတေႃး ၸဝ်ႈၽူႈၽူႈငႃး ဢၼ်ၶတ်းႁၢင်ႈလၢင်းယၢၼ် ၶႃႈၸိုင်ၵွမ်ႈၵၢၼ်ၵေႃႈ မိုဝ်းၶႃႈဢဝ်မိူၼ်ႁဵဝ်ႈပၢၼ် ၵေႃႈတႃႇမူၺ်ၸွမ်းၼႂ်းၵၼ်တေႃးၽြႃးၸဝ်ႈ ပိင်ႇဢဝ်ၵမ်းၼိုင်ႈလူးၵွၼ်ႇဢေႃႈ။ ၸွင်ႇဝႃႈ သိပ်းၽႅဝ်ပၢႆမိုဝ်းၶိင်းႁႃး လႆႈဢဝ်မိူၼ်ပၼ်ၽႃႈၵိင်ႇမႂ်ႇ တင်းတူဝ်တင်းၸႂ်လႄႈ ၸွင်ႇလႆႈပေႃး ၸႂ်ဢၼ်ၶီႈယေႃး ဢၼ်ဢဝ်ဢွင်ႇဢဝ်ၸႅင်ႈ ၶမ်းလႅင်ၽြႃးၶိင်းႁႃး ဢိင်ၽႅင်တၵ်းၶႅင်လၢင်ႇထႄႇ ယွၼ်ႇယၢၼ်သၢင်ႈလႄႈ မိုဝ်းၶဝ်မိူၼ်တင်းမူးလႄႈ ပၢၼ်သေၶုၺ်ႇဢွမ် ၽိုင်ႈမႅင်တွမ်ပၢၼ်ၶူဝ်လူင် မွၵ်ႇသွင်သွၵ်ႇလႄႈ ဝူၼ်ႉၼႃႈယဝ်ႉ။ မိူဝ်ႈၼႆႉဝၼ်းၼႆႉ ထမ်ႇမေႃး ပၼမေႃး ၶႃႈတၵၼ်ႇတေႃးတြႃးတေႃႇၸဝ်ႈႁဝ်း ပေႃးသုၵ်ႉသဝ်းသီမူၼ်ႈလူၼ်ႉၽႃႇ မိူဝ်းၼႃႈတႄႉၼင်ႇလၢတ်ႈၵၢၼ်ယၢတ်ႈ ႁေႃးလၢတ်ႈယဝ်ႉလႄႈ တိူဝ်ႉၵိၼ်ၶႂၢင်ႇလႆႈထႃႈ ၵူၼ်းမၼ်းယႃႇ ၶႅၼ်းဢဝ်ၵႃႈၸိုဝ်ႈယဵၼ်ဢေး ငၢႆႈၼမ်ႉသႅၼ်ႇၵဵဝ်ႈ ၸွင်ႇဝႃႈၵၼ်ႇတေႃးသင်ႇၶႃႇ မႃႇတႃႇပိတႃႇ ၸႃႇရိယႃႇၸဝ်ႈ ၶႃႈတႃႇၶူးလဝ်ႈတွင်းပၢၼ် ႁႂ်ႈပေႃးလွတ်ႈသေယၢၼ် သူပူႇသႃႇပႃႇပႃႉ မဵဝ်းဢၼ်လွင်ႈၸႃႉ လွင်ႈမႆႈ လွင်ႈၶႆႈ ဝၼ်းၼၢဝ်ႁၢဝ် ၵူၼ်းမူၺ်ႉ ၶိုၼ်ႈၸိူမ်ႈ ၸိၼ်ႇဢမ်ႇသႃႇ တင်းသဵင်ႈ ႁႂ်ႈလႆႈလွတ်ႈၵၢင် ႁႂ်ႈပေႃးလႆႈလွတ်ႈၵၢင် ၶႃႈၵူႈမၼ်းယႃႇ တိမ်ၼွၵ်ႈတူႇလီၼႃႇ ဢိူဝ်ႈ သႃႇ ၼင်ႇဢၼ်တြႃးလႄႈ ၶဝ်ၵႃႈၶမ်ႈၼၼ်ႉ ဢၼ်တြႃး ၶႃႈၸိုင်မူႇၸႃႇ ဢိင်ဢႃႇၽႅင်လႄႈ ၵၼ်ႇတေႃးၽြႃးပဵၼ်ၸဝ်ႈလႄႈ မုၼ်ဢႃႇသႅင် ၽုင်းႁိူင်းၵႂၢမ်းၵိူင်း ဢိင်ဢႃႇၸမ်ၵေႃႈ တြႃးမီးၼမ် 80000 သဵင်ၵျၢမ်း ၶႃႈတင်းၶုပ်ႉၸမ်ပၢႆတိၼ်ၵေႃႈ ယွၼ်းယၢၼ်တၢင်းၶိင်သၢင်ဢႃႇလႄႈ တဵမ်မၼ်းတပေႇယႃႇႁၼ်ဢရိယသင်ႇၶႃႇ မျႃးပွင်ၶႃႈတၵ်ႉၶူးသူဝႃႈ တွင်းဢိင်ဢႃႇမုၼ်ပဵၼ်ၶုၼ် 30 ဝႅၼ်မိူင်း ၶႃႈတၵ်ႉၶွမ်ၵိူင်းၵူႈ ၸႃႇမတႃႇပိတႃႇသွင်ပႃး သီႇသမ်ႇမႃႇ ၼႂ်းပီဝၼ်းၵႃႈ ၵႅၼ်ႇသၢၼ်သႂ်လႄႈ ၶႃႈတၵ်ႉၵူႈၸူဝ်ႈၵူႈလုၵ်ႈၵီႈလီ ၵူႈယေႃႈဝူမ်ႈၵႂၢမ်း ၶုပ်ႉၼွမ်းလႄႈ တၢင်ႇၸႂ် တၢင်ႇသိၼ်ၵဝ်ႈ တၢင်ႇသိၼ်ၵဝ်ႈ ၶႃႈၸဝ်ႈယွၼ်းၵၼ်ႇတေႃးၼၼ်ႉတႁႃႉၸဝ်ႈ ပီႈႁႂ်ႈမီးလွင်ႈတၢင်းမူၼ်ႈလမ် ထဝ်ႈသၵ်းသွင်သမ်ႉ သီလွင်ႈၼႆယဝ်ႉ။ မႃးလႄႈ ၼင်ႇႁိုဝ်သမ်ႉပေႃးလႆႈၵတ်းၸႂ် ယဵၼ်ၸႂ်ၼႆ မိုဝ်းၶႃႈၸွင်ႇဢဝ်တၢင်ႇဝႃႈသေ ဢဝ်ဝႃႈတၢင်ႇဝႃႈ မႂ်ႇၼူၼ်းလမ်းလႄႈ ၸၢမ်ၶမ်းဢွင်ႇယွင်ႈ ဢဝ်မိူၼ်မူႇၼွင်ၵၢင်ၶၢႆ ငႃးပၢႆသႃႇရၽီႇ ၼႅင်သီႇဢွမ်ႁွႆး ၶႃႈတၵႂၢမ်းၵူၺ်းဢိင်တႅင် တၵ်းထႅင်မုၼ်ႁိုဝ် ၵႂၢမ်းၵိူင်းဢဝ်ပေႃးၸိုၼ်ႈသၼ်ႇၼႃႇသႂ် ႁႂ်ႈပေႃးလူင်ႉလႅင်းလူင်ႉလၵ်း ၵူႈတၵ်းဢၵျွင်းလွင်ႈမီး ၵူႈၶိုၼ်းၶမ်ႈဝၼ်းၼႂ် ႁႂ်ႈပေႃးလႅင်းလႅင်းၸႂ် ၶိုဝ်းထမ်ႇမတေႇသၼႃႇ ဢႃႇယုဝၼ်းလိုၼ်း ႁႂ်ႈပေႃးၵမ်ၶိုၼ်းလႄႈ မျႃးၵွင် ႁႂ်ႈပေႃးလွတ်ႈတၢင်းသဝ်းမွင် လႆႈၸူးပွင်ထမ်ႇမတေႇသၼႃႇယဝ်ႉ။ ၸွင်ႇမိုဝ်းၵေႃႈတၼ်း ဝၼ်းၵေႃႈၵႃႈ ၸင်ႇဝႃႈဝၼ်းၵေႃႈမီး လိူၼ်သီႇလွင်ႈသွင်ၶမ်ႈ ဢဝ်ၸမ်ႉမႃးၶိင်ႇ ၼင်ႇႁိုဝ်ပေႃးတၢင်းလွတ်ႈသေ ဢုပႃႇၸူးလိင်ႇ သိပ်းမႃးၸိူဝ်းယႃႇၸိူဝ်းသၵ်းၽဝ်ႇ ၼင်ႇဢၼ်တူဝ်ၵဝ်ႇႁၢင်ႈၶႃႈ တၵ်းလႆႈထုၵ်ႇၵျႃႉ ထမ်ႇမဝူင်ႈၵႅၼ်ႇၸဝ်ႈ တေႇသၼႃႇပၼ်မုၵ်ႉၸုမ်းၸိူဝ်း ဢၼ်တီႈၶုၼ်လႄႈၼၢင်း သၢင်ႇသဝ်တီႈႁိင်း ၼမ်ႉတဵင်ဢိုမ်ႈ ၼမ်ႉတဵင်လေႃႇ လတ်းလေႃႇတၼ်းၶဝ်ႈ ဢၼ်တီႈလင်ၶိုဝ်း ၽြႃးၵေႃႈ ပေႃးလႆႈၵတ်းၸိုၼ်ႈဢေႇၵေႃႈ ဢဝ်မုၵ်ႉၸုမ်းၸိုဝ်ႈ ၽြႃးၵေႃႈ ပေႃးလႆႈၵတ်းၸိုၼ်ႈဢေႇၵေႃႈ မိူၼ်ယိူင်ႈၵႂၢမ်းလႆႈသုတ်း မိူၼ်ယိူင်ႈၵႂၢမ်းလႆႈမွင်းမုင်ႈမွင်းတွင်းတႃ ၽြႃးမၢၼ်ႇၵေႃႈ ပေႃးလႆႈယိၼ်းမူၼ်ႈၸႂ်သိုဝ်ႈ ၼႃႇၵႃႈၶႃႈၵေႃႈ ၵၼ်ၼႃႇတေႃႇ ၽြႃးတြႃးသင်ႇၶႃႇ မႃႇတႃႇပိတႃႇ ၸႃႇရိယႃႇႁႃႈၸဝ်ႈ ၶူးလဝ်ႈတွင်းပၢၼ်ႇ ၸွမ်းၼင်ႇၺၢၼ်ႇၼႃႇသွႆႈ ၶႃႈၵေႃႈ တၵ်းလႆႈပွႆႇပျႃး ထမ်ႇမတေႇသၼႃႇ တေႃႇႁႂ်ႈပေႃးလီပျေႃႇလီမွၼ်း ၸွမ်းၼင်ႇၸိၵ်းငႃးတူၼ်ႈမႃးၼေႃႇၵႃႇယီႇ ႁႂ်ႈပေႃးၶဝ်ႈပဵၼ်ဢထိပီႇပွင် ၸႅင်ႈလႅင်းဢႃးၵႂႃႇ ႁႂ်ႈပေႃးၶဝ်ႈပဵၼ်ၼႃးသႃႇထွမ်ႇမၢတ်ႈ ၵႂၢမ်းလၢတ်ႈၵႂၢမ်းၶႆႈၼႃႇ ႁႂ်ႈတၵႃႇၵဵပ်းလႆႈမႃးထွမ်ႇ သမ်ႉယွမ်းသီယုမ်ႇ ႁႂ်ႈပေႃးမႅၼ်ႈတင်းၵူၼ်းၼုမ်ႇၵူၼ်းထဝ်ႈ ၸဝ်ႈၶႃႈလဵၵ်ႉပႆယႂ်ႇၵၼ်လႄႈ ႁႃတၢင်းၸိုင်ပၸိင်ႇတဵၼ်းဢဝႃႇသင်ႇ ထႃႇလူႇၸုင်ႇယႃႇၽႂ်ၵွၼ်ႇ ႁွတ်ႈမႃးၵၼ်ဢဝ်ႁၢင်ႈၵျွင်းလူင်။ ၽႂ်ၵေႃႈ ၸူင်လွင်ႈတၢင်းလီ ပေႃးထၢၼ်ႈသႅင်သီ မိူဝ်ႈၼႆႉ ႁဵတ်းပၢင်ပွႆး ထမ်ႇမတေႇသၼႃႇ တေႃႇၶုၼ်ၵေႃႈ ပေႃးပျေႃႇ ၼၢင်းၵေႃႈ ပေႃးမူၼ်ႈ ၵူၼ်းတီႈၵႅၼ်ႇႁူၼ်သေၸႃႇ ၵူႈလၢႆး ၽႃႇပႂ်ႉၵေႃႈ ၵႂၢင်ႈပူၼ်ႉတၢင်းၵဵဝ်ႇ။ ၼၢင်းဢိူၺ်း သမ်ႉပေႃးလႆႈၵတ်းၸႂ်ယဵၼ်ဢေႇလႄႈ ၽေးၵၢင်တင်းလၢႆ ၶႃႈၵေႃႈလႆႈဢိင်ဢႃႇသီႇ မဵဝ်းလီမဵဝ်းၵွင် ယၢမ်းပွင်သူႇလႃႇသတီႇ 12 ၼၢင်း ပၢင်းၶၼ်ဝႆးဝႆး ၵႂၢမ်းတႆးလႅင်ၵႃႈၵေႃႈ ၽႃႇသႃႇၵႃႈမေႃႈ ၼႃႇမေႃပဵၼ်ႁူဝ်ၵေႃႈ ၶႃႈတၵ်းဢဝ်တူဝ်ဢဝ်ၸႂ် ပိတ်ႉတႃႇပၢင်း မဵဝ်းၼၢင်း 12 ၼေႃႈ။ ၶႅၼ်းတေႃႈ လူင်းပွင်ဝႆးဝႆး ၵႂၢမ်းမႃးတႆးၼႄပၼ် ၶုၼ်ၼၢင်းတွင်းၼႂ်းၵျွင်း လင်လီမႄးသီမႃးၼေႃႈ မူတ်းသေႃးၶၢဝ်ၽွင် ၽႂ်ၵေႃႈမႃးထွင်ၼႂ်းပွႆး ႁူဝ်ၸႂ်ၸမ်ၸွႆး ဢမ်ႇၵႃးၼီလွင်ႈမျၢတ်ႈ ၸၢတ်ႈဢၼ်ႁဝ်းလႆႈမႃး ၸၢတ်ႈဢၼ်ႁဝ်းလႆႈၺႃးလႄႈ သႃႇသၼႃႇၶမ်းၸဝ်ႈပဵၼ်ၸဝ်ႈ ၽႂ်ၵေႃႈၶႅၼ်းတေႃႈ ပေႃးလွတ်ႈၵၢင်လွင်ႈတၢင်းမူၼ်ႈလမ်သဝ်း ၽႂ်ၵေႃႈပဵၼ်ၸဝ်ႈသူႇၸေႃႇယဵၼ် ၶုၼ်ဢၢႆႈၵျၢင်ႉမျၢတ်ႈ ၸၢတ်ႈႁဝ်းလႆႈၺႃး သႃႇသၼႃႇၶမ်းၸဝ်ႈပဵၼ်ၵေႃႈ မၼ်းၵႅၼ်ႇၵွႆႁိုဝ် မိူဝ်ႈၼႆႉ ၽႂ်ၵေႃႈပေႃးလွတ်ႈၵၢင် ပူၼ်ႉတၢင်းလင်လမ်ၽိုဝ်းၼႆဢေႃႈ။ ၸွင်ႇဝႃႈ မႃးၵေႃႈမႃးတႃႉ မႃးၵေႃႈမႃးယူႇ ၽြႃး 12 ၼေႃႈ မႃးထွင်ဝႆးဝႆးလႄႈ ၵႂၢမ်းတႆးၽႃႇသႃႇ လႅင်ၵႃႈၵႂၢမ်းႁေႃး သၽေႃးယိင်းမႆႈ သၢႆသႅင်ၶိူဝ်းထမ်း ၶမ်းမႃးလႅင်သႅင်လၢဝ် ၽြႃးလဝ်ႈမႃးတဵမ်လႂ် ၸွမ်းမႃးၼင်ႇဢၼ်ၵၢင်ၸႂ်ႁဝ်းတွင်း ၵိၼ်ႁိမ်းၵျွင်းမျႃးပွင်လႄႈ ၽႂ်ၵေႃႈပေႃးသၢၼ်သႅင်သီႇ ႁႂ်ႈပေႃးလႆႈၵဵပ်းမႃးတေႃႇလွင်ႈတၢင်းလီ ႁႂ်ႈပေႃးႁူႉဢဝ်လွင်ႈၵိၼ်လွင်ႈတၢၼ်း ဢၶၢၼ်းၵူႈၶိုၼ်းၶမ်ႈဝၼ်း တီႈသၢၼ်သႅင်သီႇ မိူဝ်းၼႃႈ ၼွင်ႉလႃႈၸူဝ်ႈပႆၵႂႃႇၼိပ်ႉပၢၼ်ႇဝႃႈ ယိင်းၸၢႆးၼႃႈၼၢႆးမုၵ်ႉၸုမ်းၵေႃႈ လႆႈယၢၼ်ႁွင်ႈႁိူၼ်းႁေႃ လႆႈမႃးထမ်ႇမတေႇ လႆႈမႃးပဵၼ်ထမ်ႇမသဝ်းၼႃႇၵေႃႈ တေႃႇမဝ်လၢၼ်ယဝ်ႉ။ ၸွင်ႇဝႃႈ မိူဝ်ႈၵေႃႈတၢၼ်းၵေႃႈ ဝၼ်းၵဵမ်ႇၵႅၼ်ႇၵွႆၵႃႈယဝ်ႉ တီႈမၼ်းတၵႃႇပႃႈပီႈလုင်း ဢပူႇတဵၼ်ႇ မႃးၼင်ႈယူႇထွမ်ႇလိၵ်ႈၵဵမ်ႇၵႃႈ ၵိုၵ်းပႃးတၵႃႇၼွင်ႉတင်းသဵင်ႈ ၽႂ်ၵေႃႈ ပၵ်းၵပႂ်ႉၸႂ်လီၸႂ်မျၢတ်ႈ ၸၢတ်ႈႁဝ်းဢႃႇၸႃႇၵႃႇ လႆႈမႃးၵိူတ်ႇႁူဝ်ပုပ်ႉမႃး မျၢတ်ႈဢၼ်သႃႇသၼႃႇၽြႃးပဵၼ်ၸဝ်ႈ တိုဝ်ႉႁိူင်းပိူင်းထွင်ပွင် လႆႈမႃး 2524 ၶူးဢုတုၵိင်းမၢၼ်ႇ မိူဝ်ႈၼႆႉ ၶဝ်ဝႃႈပဵၼ်မိုဝ်ႉတၢၼ်ႇဝၼ်းၵႃႈ ၸင်ႇဝႃႈ ၽႂ်ၵေႃႈႁဵတ်းပွႆးထွမ်ႇလိၵ်ႈ ၶဵၼ်ၸိၵ်းမႂ်ႇႁိူဝ်ႈတႄႉၼႃႇ ဝႃႈလႆႈတၢၼ်ႇၵုသူဝ်ႇၽၢၼ်ႇ ႁဝ်းလႆႈႁႃ လႆႈၺႃးမိူဝ်ႈၵၢပ်ႈသႃႇသၼႃႇၽြႃးပဵၼ်ၸဝ်ႈ တၢင်းႁိူဝ်ႈသႂ်ႁိူင်း ပိူင်ၵေႃႈ ပေႃးထၢၼ်ႇၸေႇၵူႈႁူဝ်ၵွၼ်ႇ လွင်ႈတီႈၸႃႉ လွင်ႈသႃႇသၼႃႇလႅင်းတွၵ်ႇ ယိူင်ႈလိူၼ်မွၼ်း လွင်ႈသႃႇသၼႃႇၽွင်တိုၵ်းယၢင်ႈၶျွတ်ႈၽီၵွၼ်ႇ။ ၸွင်ႇဝႃႈ ၵမ်းၼႆႉ ၼင်ႇႁိုဝ် ၼုမ်ႇထဝ်ႈၸဝ်ႈၶႃႈ ပႃးပီႈပႃးတၢၼ်း ပႃးႁွင်ႇ ဝၼ်းတူၵ်းဝၼ်းဢွၵ်ႇ ၼႂ်းၶွၵ်ႈထၢၼ်ႇၼႆႉ ပီႈပျေႃႇ တီႈဝႅၼ်ႁိူၼ်းၼႃႈ ၶေႃႈၸမ်ၼမ်တဵင်လိုၼ်းၼႆႉ ၽႂ်လႂ်ၵေႃႈ ႁႂ်ႈပေႃးလႆႈယူႇလူၺ်ႈ ယူႇၼႃႈ သုၶၶျၢမ်းသႃႇ ဢဝ်ၼႆႉၵႂႃႇဝၼ်းတႃႇမိူဝ်း ပႃႈၼႃႈတၵႃႇ ပႃႈပီႈ တီႈၼႂ်းဝဵင်းလၢင်းၶိူဝ်းၸိူဝ်းၸုမ်း ၽူႈလႂ်ၽႂ်သေမဝ်ႇဝႃႈ ၼႆႉၵႂႃႇဝၼ်းတႃႇမိူဝ်း ပႃႈၼႃႈၼၼ်ႉ ၽီၵျၢမ်ႇယႃႇၵျၢမ်ႇလႆႈၼႃႈ သတ်းၵျၢမ်ႇယႃႇၵျၢမ်ႇလႆႈ ၼမ်ႉယႃႇလႆႈ ၾႆးယႃႇမႆႈ ၵႃႈပဵၼ်လွင်ႈၶႆႈလွင်ႈၼၢဝ် တင်းသဵင်ႈတင်းလၢႆၼၼ်ႉ ႁႂ်ႈလႆႈဝိၼၢတ်ႈၵၢတ်ႇၵၢင် မိုၼ်ႇၸူႉယႅၼ်ႇၶႅၼ်ႇ ၽွမ်ႉၸူႉမူႇ ႁႂ်ႈလႆႈၵၼ်ၵူႈႁိူင်းပိူင်းထွင်ႇ ၵႃႈပဵၼ်ၶေႃးၵျူဝ်ႇၵျၢမ်ႇမႃး 16 ၵႃႈပႃးၵေႃႈ ယႃႇပေပွင်ႇ 32 ၸိူဝ်ႉၵေႃႈ ယႃႇပေႁွတ်ႈ ႁႂ်ႈပေႃးလွတ်ႈသၢင်းၵၢင်းသေၼႃႇ 96 ၵႃႈၸိူဝ်ႉ ယႃႇတိူဝ်ႉၸၵ်းၽဝ်တူဝ်ၵဝ်ႇၸႂ်ၵဝ်ႇ ႁႂ်ႈပေႃးယူႇပျေႃႇၵိၼ်သႃႇ ၼင်ႇၵႃႈၵျၢမ်ႇမႃးၽေးလူင် 25 ပႃႈၼႃႈပႃႈလင် ပႃႈသၢႆႉပႃႈၶၢဝ် ဝၼ်းတူၵ်းဝႃႈႁွင်ႇၽွင်ႇ ပႃႈၸၢၼ်းၼၼ်ႉၵေႃႈ ယႃႇပေတဝ်ႈ တဵမ်ထဝ်ႈတဵမ်ၼုမ်ႇ ၸုမ်းမူႇလႆႈယူႇပႂ်ႉထွမ်ႇ လိင်ႈၵေႃႈၵူႈသူပ်းၽၢၼ်ႇ ႁႂ်ႈပေႃးလႆႈမီးလွင်ႈတၢင်းဝိၸႃႇၺၢၼ်ႇ ႁႂ်ႈပေႃးလႆႈပဵၼ်သူႇရၵွင် သူႇရမျၢတ်ႈ ၵူႈၸၢတ်ႈၸၢတ်ႈ လႆႈလွၼ်ႉယွၼ်းသူႇၼိပ်ႉပၢၼ်ႇ တူဝ်မဝ်လၢၼ်ႇ ၶိုၼ်းၶမ်ႈဝၼ်းသၢႆ ၵႃႈပဵၼ်ၽေးၽယႃးယႃႇတိူဝ်ႉ ၽေးၵူႈၸိူဝ်ႉယႃႇၶွင် ၵူႈလွင်ႈႁႂ်ႈၵၢင်ၶႂႃႇ ၵူႈမၢၼ်ႇယႃႇၽေး ႁႂ်ႈပေၶဝ်ႈမႃးၵၢႆ ၽေးၵေႃႈပေၶဝ်ႈမႃးၵၢႆ ၽႂ်ၵေႃႈသုၶၶျၢမ်းသႃႇ သုၶမင်ႇၵလႃႇ ပၼ်ၵူႈယိင်းၵူႈၸၢႆး ႁၢႆႁၢႆၵႂႃႇတင်းသဵင်ႈတင်းလၢႆ။ ၸွင်ႇဝႃႈ ၵမ်းၼႆႉ ၽႂ်လႂ်ၵေႃႈ ပေႃးလႆႈၵတ်းၸႂ်လီၵွင်ႈယဝ်ႉ တီႈဢၼ်ၼႂ်းၵျွင်းလင်လူင် ၽႂ်ၵေႃႈ ၸႂ်ႁူင်ႇသိူဝ်းၸွမ်း ဢီႈဝူမ်ႈလူင်လၢင် ပဵၼ်ပၢင်ဢိၼ်းတြႃး ပွၵ်ႈပႂ်ႉၵဝ်မႃး မိူဝ်းမႃးလႄႈ ပဵၼ်ၸုမ်းပဵၼ်ၸိူဝ်း တၵႃႇႁဝ်းၶဝ် လၢင်းၶိူဝ်းၼေႃႈ။ ပိူၼ်ႈၵေႃႈ မီးႁူသွင်ၶွၼ်ႇ ဢွၼ်ၵၼ်ယိၼ်းသေတႃႉ ၽႅဝ်မႃး ဢွၼ်ၵၼ်တွင်းသႃႇယႃႇ တူၵ်းႁၢႆၼႃႇ ထမ်ႇမတေႇသၼႃႇ တေႃႇၽေႃႇပၼ် ၼုမ်ႇလေႃးလႄႈ တၢင်းထဝ်ႈ ၸဝ်ႈလေႃးလႄႈ တၢင်းၶႃႈ ပႃႈလေႃးလႄႈ တၢင်းပီႈ ၽႂ်ၵေႃႈ ဢဝ်တီႈၼႃႈၶီႈ ပေႃးတၼ်းမူၵ်ႉၵၢၼ်ႇ ပႂ်ႉထွမ်ႇ ပႂ်ႉတုင်းၼမ်ႉၼၢႆးသၢၼ် တူၵ်းသယွတ်ႇပဵၼ်ပုၵ်ႈ ၽႂ်ၵေႃႈ မီးသုၵ်ႈၸႂ် မႃးၼွမ်းမူတ်းၸေႃႇ ႁၢင်ႈၶျေႃးၽၢၵ်ႇပွတ်ႇၶဝ်ၸိုၼ်ႈ ပေႃးတၼ်းလိူၼ်ၶိုၼ်ႈ 15 ပႂ်ႉတုင်းၼမ်ႉၼၢႆး ႁႂ်ႈလူင်းႁူးမၼ်းဢမ်ႇပဵၼ် ႁူးမၼ်းဢမ်ႇပိူင်ၵၢတ်ႇ ၸဝ်ႈဝႃႈ တြႃးမျၢတ်ႈ မိူၼ်ၼင်ႇၼမ်ႉၼၢႆးၼၼ်ႉဝႃႈ တူၵ်းသူႇႁတ်ႉထယႃႇ မႃးႁူဝ်ၸႂ်ၼႃႈလူင်ထၢတ်ႈ ၽႂ်ၵေႃႈထွမ်ႇယိၼ်း ပေႃးမျၢတ်ႈ မိူၼ်ၼင်ႇၵႂၢမ်းဝဝ်ႈတႃႉဝႃႈ ဢၼ်တေႁေႃးၼႄပၼ် တၵႃႇႁဝ်းၶဝ်ၶမ်ႈၼႆႉ ပဵၼ်တြႃးမူႇလႂ် ႁူဝ်လႂ် တူၺ်းလႂ် ၵျႃႉမႃးလႂ် ဝႃႈၼႆၵေႃႈ ႁဝ်းတေထုၵ်ႇၵၢပ်ႈယႃႉ ထမ်ႇမတေႇသၼႃႇ ဢၼ်ၼႃႇႁဝ်းတေႁေႃးၵႂႃႇၼႆႉ လႆႈၸိုဝ်ႈဝႃႈ တႃႇၼလီ တႃႇၼမျၢတ်ႈၵေႃႈလီ မီး သီႇလလီ သီႇလမျၢတ်ႈၵေႃႈလီ မီး ပေႃးဝႃႈ ၵီႈၽႃႇဝၺႄႇ သၼ်ႇထိတေႇၵႃႈလႂ်ၵေႃႈ ယႃႇပေလိုမ်း တႃႇၼသႃႇမိ ယႃႇပေလိုမ်း သီႇလသႃႇမိ ဢၼ်ဝႃႈၼႆႉ ႁဝ်းၸွင်ႇလႆႈႁေႃးၵႂႃႇ ႁႂ်ႈဢၼ်တၵႃႇၶဝ် ပေႃးလႆႈၵဵပ်းဢဝ်တွင်းၸေး လႄႈ ၶူၼ်ၸေးၼႆႉ 14 သွင်ႁူ ၵဵပ်းလူတွင်းၾင်း ၵႂၢမ်းၶမ်းသႅင်လၢဝ်ၼႆႉ ႁႂ်ႈပေႃးပေတၢင်းဝတ်ႉတၢင်းၼၢဝ် ၶုၼ်ၶဝ်ၼၢင်းၶဝ် ပေႃးယဵၼ်လီၼႃႇသႅင်တြႃး ပေႃးပႂ်ႉၵဝ်မႃး ပေႃးယိူဝ်ႈယႂ်ႇသၢႆတြႃး လႆႈယိၼ်းယဝ်ႉ ပေႁႂ်ႈတူၵ်းႁၢႆၶိုၼ်းၶမ်ႈၶႃႈၶိင်ႇဝႃႈ ဢွၼ်ၵၼ်တွင်းယိၼ်းလိၼ်းသႅင်တြႃး ပေႃးပႂ်ႉၽႅဝ်မႃးၼႂ်းၵျွင်း ပႂ်ႉမွင်းထေႃႇ ပႂ်ႉမွင်းၶေႃႈၵႂၢမ်းၸဝ်ႈႁေႃသွၼ် ႁႂ်ႈပေႃးလႆႈၸိဝ်ႈထွၼ် မဵဝ်းဢုပႃႇၸုလိင်ႇယဝ်ႉ လင်ႇဢႃႇၵၢၼ်ႇၼွႆႉ တေသေႃးၸေႃးၸေႇၼႃႇတၵႃႇ ၼုမ်ႇလေႃးလႄႈ တၢင်းထဝ်ႈ ၸဝ်ႈသြႃႇၶဝ်ၵေႃႈ ၸဝ်ႈတင်းသဵင်ႈၼေႃႈ။ ၶမ်ႈမႃးၼႆႉ ႁဝ်းလႆႈထွမ်ႇၵႂႃႇ ထွမ်ႇၵႂႃႇ ၸွမ်းၼင်ႇ တႃႇၼလီ သီႇလမျၢတ်ႈ ပေႃးဝႃႈ ၸၢတ်ႈၽီၸၢတ်ႈလႃႈ ၵူၼ်းသိုဝ်ႈလူၼ်ႉမူၼ်ႈပျေႃႇလႄႈ ၵျေႃႇၵျႃႉၵျႃႉ ပေႃးဝႃႈ တႃႇၼသႃႇမိ သီႇလသႃႇမိ ၽႃႇဝၼႃႇသႃႇမိ သၢမ်ပႃးၼႆႉ မၼ်းလီၼႆႉ သီပိူၼ်ႈပူၼ်ႉသဵင်ႈ တီႈၼႃႈဝႃႈ ယၢမ်းၶိင်ႇဝႃႈ ပေႃးဝႃႈ တႃႇၼလီ သီႇလလီ ၽႂ်လႂ်ၵေႃႈ မၼ်းလႆႈၵႂၢမ်းပူၼ်ႉ တၢင်းမႆႈၸူဝ်းလိင်ႇ ၶိင်ႇၶိင်ႇ ႁိုဝ်တွၼ်ႈယႃႇၽေး ၵတ်းၵိၼ်ဢေးတေႉလိူဝ်တွၼ်း ၽွင်းမိူဝ်ႈၵိၼ်မိူဝ်ႈၼွၼ်းၵေႃႈ မၼ်းတေယိၼ်းမူၼ်ႈၸႂ်သိုဝ်ႈ။ ၸွင်ႇဝႃႈ ၶမ်ႈၼႆႉ လႆႈၶျွတ်ႈတၵႃႇၼုမ်ႇ တေႃႇတၢင်းသဝ်း တေႃႇတၢင်းၶႃႈ ၼႂ်းသၢင်ႈလိၼ်ထုင်ႉမိူင်း ထုင်ႉလၢင်ၶိူဝ်း ၽႂ်လႂ်ၵေႃႈ ၶႅၼ်းတေႃႈ ပေႃးလႆႈယိၼ်းမူၼ်ႈၸႂ်သိုဝ်ႈ။ ၼၼ်ႉ တႃႇၼသၢမ်ပႃးလႄႈ သီႇလသၢမ်ပႃးၼႆႉ တၵႃႇမျႃးၶဝ် တွင်းဢဝ်လွႆးလွႆးၼႃႇ ၵမ်းၼႆႉ ႁဝ်းၵေႃႈ ဢဝ်သေ ၸွမ်းႁွႆးၼႄပၼ် ၶုၼ်ၼၢင်း တွင်းၼႂ်းၵျွင်းၼိူဝ်လိၼ်ၼႆႉ ၵွပ်ႈပိူဝ်ႈ ၶုၼ်ၵေႃႈမီးသိၼ် ၼၢင်းၵေႃႈမီးထမ်းၼေႃႈ၊ ဢမ်ႇၼၼ်ၵေႃႈ မီးတင်းသိၼ်ၼႃႇ သတ်ႉထႃႇ ဢမ်ႇဝွတ်ႈဢမ်ႇဝၢႆး၊ ဢၼ်လႂ်ၵေႃႈ ၸႂ်ၸွႆးတၢင်းလီယဝ်ႉ။ မိူဝ်ႈၼႆႉ ၽႂ်လႂ်ၵေႃႈ ၼင်ႇႁိုဝ်တၢင်းၶီပေႃးၵႂၢင်ႈ ၼင်ႇႁိုဝ်တၢင်းလီပေႃးမႃး ၵျူဝ်းတြႃးပေႃးမႃးပေႃးထွၵ်ႈ ယွၵ်ႇပၼ်တၵႃႇႁဝ်းၶဝ် ၼုမ်ႇမႃးထဝ်ႈၸဝ်ႈၶႃႈ တႄႉၼႃႇဝႃႈ ယၢမ်းၶိင်ႇ လႆႈထွမ်ႇထမ်ႇမတေႇသၼႃႇယဝ်ႉ ႁဝ်းပေႃးလႆႈတိတ်းယိင်ႈယိင်ႈ တွင်းဝႆႉတဵမ်ငဝ်းလွတ်ႈပၢင်ပၢႆ မၢႆဝႆႉပဵၼ်လွင်ႈတၢင်းလီ ပီၶမ်ႈၶိုၼ်းၼႂ် ပေႃးထၢၼ်ႇသႅင်သႂ် တြႃးၼႆႉ ပေႃးလႆႈထွမ်ႇၵႂႃႇ ၵူႈမၼ်းယႃႇၶႅၼ်းၵေႃႈ တွင်းဝႆႉဢဝ်ၵူႈမၼ်းၽႂ် သၢမ်ၶေႃႈယေးၶေႃႈ 10 ၶေႃႈယေးၶေႃႈ ၶႅၼ်းတေႃႈ တွင်းဝႆႉမၢၼ်ႇမၢၼ်ႇ တေႃႇမဝ်ႇလၢၼ်ႇၶႅၼ်း မီးဝႆႉၼႂ်းၶႅၼ်း ႁႂ်ႈပေႃးလႆႈမီးဝႆႉၼႂ်းၸႂ်။ ဝႆႉဢၵႃႇမဵဝ်း ၶုၼ်ႁၼ်ၼၢင်းတြႃးၼႆႉ ၶုၼ်ႁၼ်တြႃး ၼၢင်းႁၼ်တြႃး ပၵ်းပႂ်ႉၽႅဝ်မႃးၼႂ်းၵျွင်းၼႆႉ ၽူႈလႂ်ၵေႃႈ ဢွၼ်ၵၼ်တွင်းၼႃႈ တႃႇၼလီ သီႇလလီ ႁဝ်းတေမႄးသီပၼ်ဢဝ်လွႆးလွႆး ၸွမ်းႁွႆးမိၼ်းမၢႆၵေႃႈ သၢႆသႅင်ၵႂၢမ်းထမ်း ၶမ်းလႅင်သႅင်လၢဝ်ၽြႃး ႁေႃးပၼ်တၵႃႇမျႃး ၵႅၼ်ႇလႅင်းၸႂ်လႄႈ ဝႆႉၵႃႈပေႃးတေႁေႃးလႅင်းၵႃႈၽႃႇသႃႇၶေႃႈၵႂၢမ်း ယၢမ်ႈမႃးႁေႃးယၢမ်ႈပျေႃး တေယွၼ်းတၵႃႇၶမ်းတွင်းသိင်ႇ ၵွပ်ႈပိူဝ်ႈဝႃႈ ႁေႃးၵႂႃႇၽႃႇသႃႇ တီႈမၢင်တီႈၵေႃႈဝႆး တေလႆႈႁႃၼေႃႈ သပ်းၽေႃး ၵွပ်ႈပိူဝ်ႈမၼ်းၵႅၼ်ႇၵွႆၶဵင်ႇ ၸွင်ႇဝႃႈ ႁေႃးၵႃႇလႅင်ၵႃႇၸရီႇၼၼ်ႉ ၸွမ်းၸွင်ႇၵဵင်ႇလႄႈ ၸွင်ႇၶိုၼ်းၶႂ်ႈပဵၼ်ၶေႃႈ ပဵၼ်ၶေႃႈ ပေႃးမႃးတၢင်းသဵင်ႈဢဝ်ၵွၼ်ႇ။ ၸွင်ႇဝႃႈ ၵမ်းၼႆႉ တႅၼ်းဝၢင်းယူႇလႄႈ ၵိုတ်းၶႄႇ တူၺ်းဢၼ်ၽႃႇသႃႇလႅင်ၵႂႃႇ ၵႂၢမ်းႁေႃးၵႂၢမ်းပျေႃး ၸရိတ်ႉ ပိူၼ်ႈယေးပဵၼ်ၽိုၼ်ၼေႃႈ။ ဢၼ်ၼႆႉ ပိူၼ်ႈဢဝ်တၢင်းၶိုၼ်ႈ ႁဵတ်းပဵၼ်ၵႂၢမ်းတႆး ၼင်ႇႁိုဝ်ပေႃးႁူႉဝႆႉႁၼ်ၼမ် ပေၶမ်ၼႂ်းၸႂ်ၼေႃႈ တူဝ်ၽႂ်ၶိင်းမၢၼ်ႈ ဝၼ်းဢၼ်လိူၼ်သႅင် တပေႃးလွင်ႈငႃးမႃး 2 ဝၼ်းတဵမ်တဵမ် ပႆၶဵမ်မဝ်းလွႆး ႁဵတ်းဝႆႉၼႂ်းၵျွင်းၶုၼ်လၢႆမျႃး ပွင်ၵေႃႈပေႃးသၼ်သႅင် သႂ်ႇတလဝ်ႈမႃးတွႆႇလႆႈ သႂ်ႇၵူႈမၼ်း ၽႂ်ၵဵပ်းမႃးထွမ်ႇ ပႂ်ႉၵႂၢမ်းၵႂႃႇ ၵဵပ်းမႃးထွမ်ႇ ပႂ်ႉထွမ်ႇၵႂႃႇ ၸွမ်းမၼ်းတလဝ်ႈႁေႃးပျႃး ပေႃးဝႆႉတွင်းဝႆႉ တင်းဢဝ်လေႃးပၢႆ မူႇၵူၼ်းလၢႆလႄႈ ပႂ်ႉမီးၸေႇတၼႃႇယဝ်ႉ။ ၸွင်ႇဝႃႈ ၵမ်းၼႆႉ ဝႆႉသေလႅင်ၵႃႇ ၽႃႇသႃႇၵႂၢမ်းၸႃႇ ဢၼ်ဢၢပ်ႇတေဢၢပ်ႇ ဢၼ်ၵျႃႉတေၵျႃႉ ၵူၺ်းၵႃႈ တၵႃႇမႃး ယင်းလဵၵ်ႉယင်းၼွႆႉ ၸိူဝ်းၼၼ်ႉ ယူႇပႆႇပွင်ပႆႇယႃႇၸႅင်ႈ ပေႃးဢမ်ႇၶိုၼ်းၶႆႈ ဝတ်ႉထုဝၼ်းထႅင်ႈ ယူႇဢမ်ႇပႆႇႁူႉတီႈငဝ်ႈတီႈပၢႆ။ ၵူၼ်းတင်းလၢႆၼႆႉ ႁူၽႂ်ႁူမၼ်း မၼ်းမိူၼ်ၵၼ်သဵင်ႈ ၵွပ်ႈပိူဝ်ႈလႆႈႁေႃးၵႂႃႇ ၽႃႇသၢႆလႅင်ၵႃႇယဝ်ႉဝႆႉၵႃႈၼႆႈ ၶႃႈၼႃႈ ၸွင်ႇပႆႇၶိုၼ်းၶႆႈ ပဵၼ်ၶေႃပဵၼ်ၶေႃတႄႉၼႃႇဝႃႈ သတ်ႉထႃႇ လူၸုင်ယႃႇ ၵမ်းၼႆႉ ၽႂ်ၵေႃႈၶႅၼ်းတေႃႈ ယေႃးယွင်ႈသွင်ပွင် မိူဝ်းၶိုတ်းၶိုၼ်ႈၼႃႈ သႃႇထု။ ဢၵျူဝ်းထမ်ႇမ သဝ်ႈၼႃႇၵူႈလၢႆး ထႃႈၽႂ်ၵေႃႈ ပေႃးလႆႈဢိင်ပိုင်ႈမိူၼ်ယိူင်ႈ ပေႃးလႆႈဢိင်ပိုင်ႈမိူၼ်ယိူင်ႈ သဝ်လႅင်းၵွင်မူး ၽႂ်ၵေႃႈ မီးဢၵျူဝ်းမၢတ်ႈ ဢၵျူဝ်းၵူႈၸၢတ်ႈ ၸၢတ်ႈၶႅၼ်းၸေႃး ၶႅၼ်းတေႃႈ ၸွမ်းယွၵ်ႇၸွမ်းထွၵ်ႈ ပၼ်ၸူးလူၺ်ႈတႃႇ မုၼ်ဢူၺ်မုၼ်ႁေႃး ၼႆၼႃႇ။ မိူဝ်ႈမၼ်းၵေႃႈတၼ်း ဝၼ်းမၼ်းၵေႃႈလီ ပီမၼ်းၵေႃႈၵွင်း လိူၼ်သႅင်တပွင်လွင်ႈ 2 ဝၼ်းတဵမ်တဵမ်ယဝ်ႉ။ ပၢႆၶဵမ်မဝ်းလွႆးၼေႃႈ ႁဝ်းၵေႃႈလႆႈႁဵတ်းပွႆးၵၼ်ၼႂ်းဝၢင်းၵျွင်းဝႃႈ ၶုၼ်ဢပွင်ပွင်ၼၢင်းၵႃႈ တင်းသဵင်ႈတင်းလၢႆ လႄႈၵေႃႈပဵၼ်သၢႆလႄႈ ၸုမ်းၸုမ်းသိူဝ်းသိူဝ်း တၵႃႇႁဝ်းၶဝ် ၼႂ်းဝဵင်းလၢင်းၶိူဝ်း တင်းသဵင်ႈ ၼႂ်းပွၵ်ႉထွမ်ႇ ၼႂ်းပွၵ်ႉၼႂ်းယွင်ႇ ဢၼ်ထုၵ်ႇလႆႈမႃးထွမ်ႇ ဢၼ်ထုၵ်ႇလႆႈမႃးယိၼ်း တြႃးတႄႉ တြႃးၽြႃးပဵၼ်ၸဝ်ႈၼေႃႈ။ ၵူၺ်းၵႃႈ မုၼ်ၸၢင်းၸဝ်ႈၵေႃႈ ၵဵပ်းဢဝ်မႃးသေယဝ်ႉလႄႈ ၵဵပ်းဢဝ်ၼႂ်းၸရေးၶဝ်ၸဝ်ႈ တႅမ်ႈဝႆႉပဵၼ်ပပ်ႉပဵၼ်ၽိုၼ်ၼၼ်ႉၼႃႇ။ ပႃးသႂ်ႇၼႂ်းတွင်ႉႁွင်ႈသႆႈၵႃႈႁဝ်းၵဵပ်းလႆႈၼၼ်ႉ ၸင်ႇလႆႈမႃးပျႃးၼႄပၼ် တၵႃႇမႃႉၼုမ်ႇထဝ်ႈၸဝ်ႈၶႃႈ ယိင်းၸၢႆးႁဝ်းၶဝ် တင်းၸဵင်ႇတင်းသဵင်ႈတင်းလၢႆၼေႃႈ။ မိူဝ်ႈၼႆႉ ၽၢႆႇပႃႈၼႂ်းငဝ်ႈ သြႃႇၸဝ်ႈၵျေးၸူး ၵျွင်းလူင် ဝဵင်းလၢင်းၶိူဝ်းၼေႃႈ။ လိူဝ်သေၼၼ်ႉ တၵႃႇမုၵ်ႉၸုမ်းၸိူဝ်းၼေႃႈ ၼႂ်းဝဵင်းၼႂ်းဝၢၼ်ႈ တင်းသဵင်ႈတင်းလၢႆ ဢၼ်လႆႈမီးၸႂ်မၢႆၸေႇတၼႃႇ သတ်ႉထႃႇတြႃးသေလႄႈ ဢွၼ်ႁွတ်ႈၽႅဝ်မႃးၼႂ်းၵျွင်းၼႆႉၼေႃႈ။ မိူဝ်ႈၼႆႉ ၸွင်ႇဝႃႈ ပီၵေႃႈပီလီ ဝၼ်းၵေႃႈဝၼ်းလီ ၵူၼ်းၵေႃႈၵူၼ်းလီ ၶုၼ်ၵေႃႈၶုၼ်လီ ၼၢင်းၵေႃႈၼၢင်းလီတႄႉတႄႉ ၶုၼ်ၵေႃႈၶုၼ်ၸိုၼ်ႈသၢင်ႇလၢင်း ၼၢင်းၵေႃႈၼၢင်းၸႅတ်ႈၸၢင်ႇတႄႉၼေႃႈ။ မိူဝ်ႈၼႆႉ ၶဝ်ႈပဵၼ်မိုဝ်ႉၵေႃႈယင်းတၼ်း ဝၼ်းၵေႃႈဝႆႈဝၼ်းႁူင်ဢႃႈ ဝၼ်းၵေႃႈဝၼ်းလူင် ဝၼ်းတေၸႃႉတင်ႈ ဝၼ်းထူးဝၼ်းထူၺ်ႇ ဝၼ်းတၼင်းၼူၺ်ႇ ဝႃႈမိူဝ်ႈၼႆႉတႄႉ ဝၼ်းတေၸႃႉပရမႃႉႁေႃးပၼ် တၵႃႇႁဝ်းၶဝ် ၼႂ်းဝဵင်းလၢင်းၶိူဝ်းၼႆႉ ၵွပ်ႈပိူဝ်ႈဝႃႈ ႁဝ်းႁႃးသြႃႇတၵႃႇ ပႆႇမိူဝ်းၼိပ်ႉပၢၼ်ႇ ၵႅၼ်ႇဝႆႉၼႂ်းလေႃးၵသင်ႇၶႃႇရၼႆႉတႄႉ ႁဝ်းၸင်ႇထုၵ်ႇၺႃးၵၼ်ယဝ်ႉၼေႃႈ။ မုၼ်ၵေႃႈပၼ် ၽၼ်ၵေႃႈလီဢႃႈ။ ပီၼႆႉ ႁဝ်းႁႃးသြႃႇတၵႃႇ ၸွင်ႇဝႃႈ ယူႇလီၵိၼ်ဝၢၼ် ပဵၼ်ပၢင် ပဵၼ်ၵၢၼ်ပၢင်ပွႆး ထွမ်ႇတြႃး ႁေႃးတြႃးလႄႈ ထုၵ်ႇလႆႈၺႃးၵၼ်ၼေႃႈ။ ၵူၺ်းၵႃႈ တြႃးတေႃႇၽြႃးပဵၼ်ၸဝ်ႈၼႆႉ မီးမႃးလၢႆႁူဝ်လၢႆတွႆႇ လၢႆပုၵ်ႈလၢႆၵျၢမ်းၼႃႇ။ တၵႃႇမႃႉၼုမ်ႇထဝ်ႈၸဝ်ႈၶႃႈ ယိင်းၸၢႆးႁဝ်းၶဝ် ဢၼ်ဢဝ်ၵေႃႈလူဝ်ႇဢဝ် ဢၼ်ပႅတ်ႈၵေႃႈလူဝ်ႇပႅတ်ႈ ယႃႇထွမ်ႇလႅတ်ႈၼႃႈ ထွမ်ႇလွႆးလွႆး။ တၵႃႇၶဝ်မႃးပွႆးဢိူဝ်ႈ ၼႆႉ တၵႃႇၶဝ်မႃးပွႆးဢိူဝ်ႈ ဢွၼ်ၵၼ်ထွမ်ႇလွႆးလွႆး ထွမ်ႇလီလီ မႄးသီႁူသီၸႂ် ၽႂ်မၼ်းၵူႈၵေႃႉ ယႃႇပေၶျေႃႉၵၼ်တၢင်းလီၼၼ်ႉသေၵမ်း။ ဢၼ်တၵႃႇႁဝ်းၶဝ်မႃးပွႆး ပွႆးဢီႈသင် မုၼ်ၸဝ်ႈပွႆးႁေႃးတြႃး ဢမ်ႇၸႂ်ႈၼႃႇ ပွႆးႁေႃးတြႃး ဢမ်ႇၸႂ်ႈဝႃႈ မၼ်းၸဝ်ႈႁေႃးတြႃးၼႃႇ မၼ်းပဵၼ်တွႆႇႁေႃးၼႄၵူၼ်းဝႃႈၼႆ မဵဝ်းတွႆႇတြႃးႁေႃးဢႃႈ မိူဝ်ႈၼႆႉ ပွႆးႁေႃးတြႃး တြႃးတေထွမ်ႇဢမ်ႇၸႂ်ႈ မဵဝ်းတြႃးတေႁေႃးၼႄၵူၼ်းယဝ်ႉ မိူဝ်ႈၼႆႉ ပွႆးႁေႃးၵူၼ်းဝႃႈၼႆၼႃႇ။ ၵူၼ်းႁဝ်း ၵူၼ်းၸိူဝ်ႉႁိုဝ် ၵူၼ်းတႃႇၼ ၵူၼ်းသီႇလ ၼႆႉ ၵူၼ်းၵုသူဝ်ႇ ၼႆႉ မၼ်းပဵၼ်ပွႆးတြႃးတေႁေႃးၼႄၵူၼ်းဝႃႈ မိူဝ်ႈၼႆႉ မၼ်းၸႂ်ႈပွႆးႁေႃးတြႃး မၼ်းၸႂ်ႈပွႆးႁေႃးၵူၼ်းဝႃႈ မိူဝ်ႈၼႆႉတႄႉ ႁေႃးၼႄၵူၼ်းႁဝ်း ႁႂ်ႈပေႃးၵိၼ် ႁႂ်ႈပေႃးႁူႉၵိၼ်ႁူႉလူႇ ႁႂ်ႈပေႃးႁူႉယူႇလူၺ်ႈ ၵၢၼ်လီၵွင်းမူးၵုသူဝ်ႇ ႁႂ်ႈပေႃးလူႇပႅတ်ႈၵၢၼ်ဢၵုသူဝ်ႇတြႃးၼၼ်ႉ ဝႃႈၼႆၼႃႇ။ ၸင်ႇဝႃႈပဵၼ်ပွႆးႁေႃးတြႃးယဝ်ႉ ပွႆးတြႃးႁေႃး မိူဝ်ႈၼႆႉပဵၼ်ပွႆးတြႃးႁေႃး။ တၵႃႇၶဝ်ဢဝ်သႂ်ႇၸႂ်သႂ်ႇၶေႃး ဝႆႉႁင်းၽႂ်ႁင်းမၼ်း ယႃႇပေထွမ်ႇလွၼ်ၵၼ် ယႃႇပေထွမ်ႇၼႅတ်ႈ ႁႂ်ႈထွမ်ႇလွႆးလွႆး ယႃႇပေပႅတ်ႈၼမ် ႁႂ်ႈပႅတ်ႈၵီႈၵီႈ။ တီႈပႅတ်ႈၵီႈမၼ်းၵေႃႈ မီးတီႈႁဝ်းလိုမ်းၼၼ်ႉၵွႆးဝႃႈ။ ပေႃးထုၵ်ႇဢဝ်ၵေႃႈ ဢဝ်လီလီၼႃႇ။ တြႃးၼႆႉ ပိူၼ်ႈဢဝ်သင်ႁဵတ်းတၵႃႇၶဝ်ဝႃႈ တြႃးၼႆႉ မီးၵႃႈလႂ်တႄႉ ပေႃးတၵႃႇႁဝ်းၶဝ်ပွင်ႇၸႂ် မီးတီႈမုၼ်ၸဝ်ႈႁေႃးမၼ်း ဢမ်ႇၸႂ်ႈၼႃႇ။ ၵွႆးၵႃႈ မီးၼႂ်းၽိုၼ်ၼႂ်းပပ်ႉမၼ်း ၼႆဝႃႈၼႆတႄႉတႄႉၵေႃႈ ပႆႇၸႂ်ႈၼႃႇ။ မီးၼႂ်းတိုၵ်းမၼ်း ၼႆၵေႃႈ ပႆႇၸႂ်ႈၼႃႇ။ ၵွႆးၵႃႈ ၸႂ်ႈၶိုင်ႈၼိုင်ႈ ဢမ်ႇၸႂ်ႈၶိုင်ႈၼိုင်ႈယဝ်ႉ ၵမ်းၼႆႉၼေႃႈ။ ပေႃးၶႂ်ႈႁႂ်ႈမၼ်းၸႂ်ႈလီလီ ပေႃးၼႆၸိုင် တြႃးၼႆႉ မီးတီႈၵူၼ်းႁေႃးမၼ်းၶိုင်ႈၼိုင်ႈ၊ မီးတီႈၵူၼ်းထွမ်ႇမၼ်းၶိုင်ႈၼိုင်ႈ။ တြႃးၼႆႉ မီးၼႂ်းၽိုၼ်မၼ်းၶိုင်ႈၼိုင်ႈ၊ မီးတီႈၵူၼ်းယုမ်ႇယမ်မၼ်းၶိုင်ႈၼိုင်ႈ။ တြႃးၼႆႉ မီးၼႂ်းတိုၵ်းမၼ်းၶိုင်ႈၼိုင်ႈ၊ မီးတီႈၵူၼ်းဢၼ်ၼပ်ႉယမ်လႄႈ ႁၵ်ႉသႃႇသၼႃႇၽြႃးပဵၼ်ၸဝ်ႈလႄႈ မၢတ်ႈတွင်းထွမ်ႇယုမ်ႇယမ်ၼၼ်ႉ ပိူင်ၼိုင်ႈၼေႃႈ။ မီးၵူၼ်းႁေႃးမၼ်းလၢႆလၢႆ ဢမ်ႇမီးၵူၼ်းထွမ်ႇတြႃးၵေႃႈ ဢမ်ႇၸၢင်ႈပဵၼ်တြႃးလႆႈ။ မီးၵူၼ်းထွမ်ႇမၼ်းလၢႆလၢႆ ဢမ်ႇမီးၵူၼ်းႁေႃးၵေႃႈ ဢမ်ႇပဵၼ်တြႃးလႆႈ။ ၵွပ်ႈပိူဝ်ႈၼႆလႄႈ တွင်းဝႃႈ တြႃးၼႆႉ ဢီႇၺႃႉ မီႇၺႃႉ မီးၵႃႈလႂ် မီးတီႈမူႇႁူဝ်ၸႂ်ၵူၼ်းထွမ်ႇမၼ်းယဝ်ႉၼေႃႈ။ ၵူၼ်းႁေႃးမၼ်းၵေႃႈ ႁေႃးမႃး သမ်ႉဢဝ်ၼႂ်းတြႃးၼႂ်းပပ်ႉႁေလႄႈႁေႃး၊ ၵူၼ်းထွမ်ႇၵေႃႈ သမ်ႉပေႃးသမ်ႉမႅၼ်ႈၸႂ်၊ ႁေႃးမိူဝ်ႈလႂ်ၵေႃႈ သမ်ႉပေႃးမႂ်ႇသိူဝ်ႈ၊ ယိၼ်းမိူဝ်ႈလႂ်ၵေႃႈ သမ်ႉပေႃးပိူင်ႇ ဢမ်ႇလွတ်ႈ ဢမ်ႇဝွတ်ႈ ဢမ်ႇဝဝ်း။ ဝႆႉၼႂ်းတၵႃႇႁဝ်းၶဝ် ဝႆႉၸႂ်ၼႂ်း ဝႆႉၼႂ်းၸႂ်ၼႂ်းၶေႃးတၵႃႇႁဝ်းၶဝ် ပေႃးၼႆၸိုင် ပဵၼ်တြႃးယဝ်ႉ ပဵၼ်တြႃးယဝ်ႉၼေႃႈ။ တြႃးၼႆႉ ပေႃးႁၵ်ႉၶဝ်ၵေႃႈ ၶဝ်ႁၵ်ႉႁဝ်းယဝ်ႉၼႃႇ၊ ပေႃးၸင်းတြႃးၵေႃႈ တြႃးတေၸင်းႁဝ်းယဝ်ႉ။ သိၼ်သီႇလငႃးပႃးၼႆႉၵေႃႈ တူဝ်ၼၼ်ႉယဝ်ႉ တၵႃႇႁဝ်းၶဝ်ၼေႃႈ။ ပေႃးၸင်းသိၼ်ၵေႃႈ သိၼ်တေၸင်းႁဝ်းယဝ်ႉ။ ပေႃးႁၵ်ႉသိၼ်ၵေႃႈ သိၼ်တေႁၵ်ႉႁဝ်းယဝ်ႉ။ ပႆႇဝႃႈသင်လူးၵွၼ်ႇတႃႉ၊ ၵဝ်ၼႆႉ ၵဝ်တေၵမ်သင်ဢေႃႈၼႆ ၶေႃႈသုတ်းမၼ်း ၵဝ်ၼႆႉ ၵမ်သုရႃႇမေႇရိယ ဝႃႈၼႆၼေႃႈ။ ၵဝ်ၵမ်သုရႃႇမေႇရိယယဝ်ႉ ၵဝ်ဢမ်ႇၵိၼ်ယဝ်ႉၼႆ။ ပေႃးႁၵ်ႉသိၼ် သိၼ်ၼႆႉ ပေႃးၼႆၸိုင် မဝ်းလဝ်ႈလႄႈဢၢႆ မဝ်းလဝ်ႈလႄႈဢီႈ မဝ်းလႆႈ ဢမ်ႇမဝ်းလႆႈၼေႃႈ။ ၸႂ်ႉမဝ်းတၼ်းလႄႈ ပေႃးတၢႆၵေႃႈ ဢမ်ႇမဝ်းလႆႈ၊ ပေႃးဢမ်ႇၵိၼ်ၼႆ ဢမ်ႇမဝ်းလႆႈၼေႃႈ။ ပေႃးႁၵ်ႉသိၼ်ၵေႃႈ သိၼ်တေႁၵ်ႉႁဝ်း။ ၵွပ်ႈပိူဝ်ႈၼႆလႄႈ တွင်းဝႃႈ သတိ သိုဝ်ႈၽႂ်သိုဝ်ႈမၼ်းသေၵမ်း။ ပေႃးဢမ်ႇၵိၼ်ၵေႃႈ တေဢမ်ႇမဝ်းယဝ်ႉ၊ ပေႃးႁၵ်ႉသိၼ်ၵေႃႈ ႁဝ်းတေဢမ်ႇၵိၼ်ယဝ်ႉ။ ပေႃးတေၵိၼ်မႃးၵေႃႈ ဢေႃႈ ၵဝ်ၵမ်သိၼ်ယဝ်ႉလူင်၊ ၵဝ်မီးသိၼ်သုရႃႇယဝ်ႉလူင်၊ ပေႃးၵဝ်ၵိၼ်ၼႆ ဢမ်ႇၸႂ်ႈယဝ်ႉ ၽိတ်းသိၼ် ဝႃႈၼႆ။ ပိူၼ်ႈၸႂ်ႉႁဝ်းမဝ်းၵေႃႈ ဢမ်ႇမဝ်းယဝ်ႉၼႃႇ။ ပိူၼ်ႈၸႂ်ႉႁဝ်းလိုမ်းတူဝ်ၵေႃႈ ဢမ်ႇလိုမ်းတူဝ်ယဝ်ႉ။ ၵွပ်ႈၼႆ ၸင်ႇဝႃႈ သတိလီ ၶုၼ်ၼႃႇ ယိင်းလေႃးၸၢႆး ၼေႃႈ။ ၵွပ်ႈပိူဝ်ႈၼႆ တေႃႈဝႃႈ ႁဝ်းလႆႈသတိလီ။ တြႃးၼႆႉ ပဵၼ်သိၼ်တႄႇဢွၼ်တၢင်းမႃးႁႃႉ။ မၼ်းပဵၼ်ဢီႈသင် တြႃးၼႆႉ။ တြႃးၼႆႉ မၼ်းၸၢင်ႈႁၢႆၼႃႇ၊ တြႃးၼႆႉ မၼ်းၸၢင်ႈႁၢႆ၊ လိၵ်ႈၼႆႉ မၼ်းၸၢင်ႈႁၢႆ တၵႃႇၶဝ် ၼႆႉ သတိထွမ်ႇလီလီ။ လိၵ်ႈၼႆႉ မၼ်းၸၢင်ႈႁၢႆ၊ တြႃးၼႆႉ မၼ်းၸၢင်ႈႁၢႆ။ တြႃးၼႆႉ ႁဵတ်းသင်လႄႈ မၼ်းၸၢင်ႈႁၢႆ ပေႃးဝႃႈၼႆၸိုင် တြႃးၼႆႉ ပဵၼ်ဢီႈသင်လႄႈ ပဵၼ်တြႃးၼႆႉ တၵႃႇၶဝ် တေၶႂ်ႈႁူႉယူႇၵေႃႈ ႁူႉယူႇ၊ ပေႃးဢၼ်ၶႂ်ႈလႅင်းၸႂ်ယဝ်ႉၵေႃႈ လႅင်းၼႃႇ။ တြႃးၼႆႉ ဢမ်ႇၸႂ်ႈလိၵ်ႈႁႃႉ ပေႃးဝႃႈၼႆၸိုင် ၸႂ်ႈယူႇ၊ သၽႃႇဝမၼ်းတႄႉ ၸႂ်ႈယူႇၼေႃႈ။ လိၵ်ႈၼႆႉ ၵိုၵ်းၵမ်ႇၽႃႇၼႃႇ၊ တြႃးၼႆႉ ၵိုၵ်းသႃႇသၼႃႇၼႃႇ။ လိၵ်ႈၼႆႉ ၵိုၵ်းၵမ်ႇၽႃႇ၊ တြႃးၼႆႉ ၵိုၵ်းသႃႇသၼႃႇ။ ႁဵတ်းႁိုဝ်လႄႈဝႃႈ တြႃးၼႆႉ ၵိုၵ်းသႃႇသၼႃႇၼႆ ပေႃးသႃႇသၼႃႇၽြႃးပဵၼ်ၸဝ်ႈသဵင်ႈယဝ်ႉ သုင်ႇၺႃႉၵၢပ်ႈယဝ်ႉ ၵၢပ်ႈလိပ်းၵၢပ်ႈၽင်း ၵၢပ်ႈပိူၼ်ႈၸင်းၵၼ်ယဝ်ႉ ၵၢပ်ႈဢမ်ႇမီးတြႃးသင်ႇသွၼ်သုမႃႉယဝ်ႉ ၵၢပ်ႈဢမ်ႇယဵၼ်ဢမ်ႇငႄႈယဝ်ႉ ၵၢပ်ႈလုၵ်ႈပေႉၵိၼ်ပေႃႈၵိၼ်မႄႈယဝ်ႉ ၵၢပ်ႈဢမ်ႇဝႄႈပေႃႈထဝ်ႈမႄႈၵႄႇယဝ်ႉ ၵွပ်ႈပိူဝ်ႈၼႆလႄႈ တြႃးၼႆႉ တေႁၢႆၵႂႃႇၸွမ်းသႃႇသၼႃႇၽြႃးပဵၼ်ၸဝ်ႈယဝ်ႉ။ လိၵ်ႈၼႆႉ ဢမ်ႇႁၢႆလႆႈ၊ လိၵ်ႈၼႆႉ ႁိုဝ်လႄႈဝႃႈ ဢမ်ႇႁၢႆလႆႈ။ လိၵ်ႈသူပ်းၶူဝ်ႁူဝ်တၢင်းလူး၊ လိၵ်ႈၵႂႃႇလိၵ်ႈပႆ လိၵ်ႈၵႆလိၵ်ႈၸမ် လိၵ်ႈတၢင်းၼမ်လူး၊ လိၵ်ႈဢၼ်လိၵ်ႈၶဵဝ်ဝႃႈ လိၵ်ႈဢၼ်ၼႆႉဢၼ်ၼၼ်ႉ လိၵ်ႈၶိုၼ်ႈလုမ်း ၶိုၼ်ႈလုမ်းၶိုၼ်ႈၸၢႆးလူး၊ ၸိူဝ်းၼႆႉ ဢမ်ႇႁၢႆလႆႈ ဢမ်ႇႁၢႆလႆႈ။ ပေႃးဝႃႈၵူၼ်းမီးၵေႃႈ လိၵ်ႈတေမီးယဝ်ႉ။ ၵူၺ်းၵႃႈ လိၵ်ႈၽႃႇသႃႇၽႂ်ၽႃႇသႃႇမၼ်း ၶိူဝ်းလႂ်ၶိူဝ်းၼၼ်ႉ တေမီး ဢမ်ႇႁၢႆလႆႈ။ ၵူၺ်းၵႃႈ တြႃးၼႆႉ ႁိုဝ်လႄႈ မၼ်းၸၢင်ႈႁၢႆလႃႇၼႆ ၵေႃးႁႃႇရ ဝေႃးႁႃႇရ ဢေႃးဝႃႇတ သၢမ်ပႃးၵူၺ်းၼႃႇ ပဵၼ်တြႃးၼႆႉတႄႉ။ ၵေႃးႁႃႇရ ဝေႃးႁႃႇရ သတၢင်းယိၼ်း ၵေႃႉၼၼ်ႉပဵၼ် ၵေႃႉၼႆႉပဵၼ် ၵေႃႉၼႆႉလီ ၵေႃႉၼႆႉဢမ်ႇလီ ၵေႃႉၼႆႉမျၢတ်ႈ ၵေႃႉၼႆႉဢမ်ႇမျၢတ်ႈ။ ၼႆႉပဵၼ် ဢေႃးဝႃႇတ သင်ႇသွၼ်သုင်းႁဝ်းဝႆႉ သင်ႇသွၼ်သုင်းမႃႉႁဝ်းဝႆႉသေလႄႈ သိၼ်သီႇလငႃးပႃး ပေႃးၵျၢင်ႉၵမ်တေလီယဝ်ႉ ပေႃးဢမ်ႇၵျၢင်ႉၵမ်ဢမ်ႇလီယဝ်ႉ။ ၼႆႉၵွပ်ႈပိူဝ်ႈဝႃႈ မၼ်းပဵၼ်ဢေႃးဝႃႇတ လွင်ႈသင်ႇသွၼ်သုင်းမႃႉႁဝ်း ၼႂ်းတြႃး တြႃးၸႃႉၼႆႉၸိုင် မၼ်းၸၢင်ႈႁၢႆၸွမ်းသႃႇသၼႃႇ။ ၸွင်ႇဝႃႈ ၶတ်းၸႂ်ထွမ်ႇသေၵမ်းၼေႃႈ တၵႃႇၼုမ်ႇထဝ်ႈၸဝ်ႈၶႃႈ ယိင်းၸၢႆးႁဝ်းၶဝ် ထွမ်ႇတြႃးၼႆႉ ၶတ်းၸႂ်ထွမ်ႇသေၵမ်း၊ သိၼ်ၼႆႉ ၶတ်းၸႂ်ဢဝ်သိုဝ်ႈၽႂ်သိုဝ်ႈမၼ်းသေၵမ်း၊ ၶတ်းၸႂ်ၵျၢင်ႉၵမ်တၢင်းလီသေၵမ်း။ ဢမ်ႇၸႂ်ႈဝႃႈ ပေႃးသူၵမ်သိၼ် ဢမ်ႇလႆႈၵႃႉၵိၼ်ၶၢႆၵိၼ် ဢမ်ႇလႆႈၵႂႃႇလႆႈမႃး ဢမ်ႇလႆႈၶီႇၵႃးၶီႇလေႃႉ ဢမ်ႇလႆႈပေႃႉ ဢမ်ႇလႆႈၶီႇႁိူဝ်းဝိၼ် ဢမ်ႇလႆႈၶီႇၼမ်ႉ ဢမ်ႇလႆႈၶီႇႁိူဝ်းၼမ်ႉ သမ်ႉလႆႈပႆလိၼ်ၵူၺ်းၵူၺ်း ဝႃႈ ဢမ်ႇဝႃႈ ပေႃးႁဝ်းမီးၵႃႈမၼ်းယူႇ လႆႈၶီႇၵူႈၸိူဝ်ႉၵူႈမဵဝ်းယဝ်ႉ ႁဵတ်းၵၢၼ်ဢၵျူဝ်းၵေႃႈ ပေႃးဝႃႈႁဝ်းမီးငိုၼ်းမီးၶမ်း ပေႃးၼႆၸိုင် တေလႆႈပျေႃႇလႆႈသိူဝ်းယူႇဢႃႈ။ ၼႆၸိုင် ၼႄပၼ်တၵႃႇႁဝ်းၶဝ် လွင်ႈလီလွင်ႈမျၢတ်ႈ ဢၼ်ဝႃႈၼႆႉ ပဵၼ်တႄႉ သၽေႃးထႃႇၼ မၼ်းမီးဝႆႉသွင်လွင်ႈၼႃႇ။ ၵူၼ်းႁဝ်းၼႆႉ ၵူၼ်းၵႆႉၵိၼ်ၵႆႉလူႇပိူင်ၼိုင်ႈ၊ ၵူၼ်းဢမ်ႇၵႆႉၵိၼ်ၵႆႉလူႇပိူင်ၼိုင်ႈ။ ၼႆၸိုင် တၵႃႇၶဝ် ၸဵၼ်းၸႃး ဢဝ်မၢၵ်ႇတႃတြႃးတူၺ်းပိူင်ၼိုင်ႈႁေလႄႈ သမ်ႉဢဝ်မၢၵ်ႇတႃၼိူဝ်ႉၼၼ်ႉတူၺ်းလူး။ ဢၼ်လႂ်တေမၢၼ်ႇဢမ်ႇမၢၼ်ႇ တၵႃႇၶဝ် ဝူၺ်ႇၽၢၼ်ႇတူၺ်းၼႃႇ။ မုၼ်ၸၢင်းၸဝ်ႈ တေၶႆႈၼႄလွင်ႈတၢင်းသၽႃႇဝ ၵႅပ်ႉၼိုင်ႈလူးၵွၼ်ႇ။ ၵေႃႉၼိုင်ႈဝႃႈ ၵူၼ်းၵေႃႉၼိုင်ႈၼႆႉ ၵႆႉၵိၼ်ၵႆႉလူႇ ၵႆႉလူႇၼမ်ႉမေႃႇၵေႃႇၼမ်ႉၶူမ် ၵႆႉလူႇဢုမ် ၵႆႉလူႇဢႅင်ႇ ၵႆႉလူႇၵွင် ၵႆႉလူႇမွင်း ၵႆႉလူႇၵျွင်း ၵႆႉလူႇၸရွပ်ႈ ၵႆႉလူႇၸရွပ်ႈသလႃး ၵိုၵ်းပႃး ၵႆႉလူႇလိၵ်ႈ ၵႆႉလူႇၵျွင်း ၵႆႉလူႇတုင်း ၵႆႉလူႇသီႇပိၼ်ႇပရိၵ်ႉၶလႃႇ ၵႆႉၵႂႃႇလူႇၼမ်ႉတဝ်ႈၼမ်ႉတုၵ်း ၵႆႉႁဵတ်းလုၵ်ႈႁဵတ်းၶၢၼ်း ၵႆႉလူႇၵႆႉတၢၼ်း ၼႆႉပဵၼ်ၵေႃႉၼိုင်ႈၼႃႇ ၼႆႉပဵၼ်ၵေႃႉၼိုင်ႈၼႃႇ။ ယဝ်ႉ ၵေႃႉၼိုင်ႈၼႆႉ မီးသမ်ႉမီးဝႆႉ ပေႃးမီးမူးႁွမ်မၢတ်ႈ မီးမၢတ်ႈႁွမ်ၶႂၢႆး မီးၶႂၢႆးႁွမ်ပျႃး မီးမႃးႁွမ်သွင်ၵျၢပ်ႈ ထိုင်မႃးယေႇတွင်ႇ ထိုင်မိူဝ်းႁႃႈၵျၢပ်ႈ ထိုင်မိူဝ်းယေႇၶၼ် ႁွမ်ဝႆႉထိုင်ႁႃႈတွင်ႇ ထိုင်မိူဝ်း 40 ထိုင်မိူဝ်းပၢၵ်ႇ ထိုင်မိူဝ်းၵူမ်း ထိုင်မိူဝ်းႁဵင် ထိုင်မိူဝ်းမိုၼ်ႇ ထိုင်မိူဝ်းသႅၼ် ၼႆႉဢမ်ႇႁူႉတီႈလႅၼ်မၼ်းယဝ်ႉ။ မီးၼမ်မႃး ဢမ်ႇၼၼ်ၵေႃႈ ၼဵပ်းၸွမ်းၶႃး၊ ပေႃးမီးၼမ်မႃး ဢမ်ႇၼၼ်ၵေႃႈ သႂ်ႇၸွမ်းၵႄႈသၢတ်ႇ၊ ပေႃးမီးၼမ်မႃး ဢမ်ႇၼၼ်ၵေႃႈ သမ်ႉဢဝ်ဝႆႉၸွမ်းၵႄႈတိုၵ်း၊ မီးၼမ်မႃး ဢမ်ႇၼၼ်ၵေႃႈ ဢဝ်ဝႆႉၸွမ်းၵႄႈၽူမ်ႇၽႃႈၵွပ်ႇ၊ ပေႃးမီးၼမ်မႃး ဢမ်ႇၼၼ်ၵေႃႈ ဢဝ်သႂ်ႇဝႆႉၼႂ်းမွၼ်ႁူဝ်၊ ပေႃးလႃႈလႃႈ ၵူဝ်ပိူၼ်ႈဢဝ်ၵေႃႈ သမ်ႉဢဝ်လၵ်ႉလွမ်သုင်ႇဝႆႉၼႂ်းယေးၶဝ်ႈပိုၵ်ႇ လႄႈ တိုၵ်ႉၶဝ်ႈသၢၼ်လႂ်။ ၸိူဝ်းၼၼ်ႉ ဢၼ်သိမ်းငိုၼ်းသိမ်းၶမ်းဝႆႉၼၼ်ႉ လႄႈ တင်းဢၼ်ၵေႃႉၵႆႉၵိၼ်ၵႆႉလူႇၼႆႉ ၶႃၼႆႉ ၽႂ်ထီႇ တၵ်းၵႃႇၶဝ်ဝူၺ်ႇၽၢၼ်ႇတူၺ်းလူး။ ၽႂ်ထီႇ ၶႃၼႆႉ ၽႂ်ထီႇ ၶႃၵူၼ်းသွင်ၵေႃႉၼႆႉ တၵ်းၵႃႇၶဝ်ဢဝ်မၢၵ်ႇတႃၼိူဝ်ႉလႄႈ တူၺ်းလူး ၽႂ်ထီႇ။ ပေႃးဢဝ်မၢၵ်ႇတႃၼိူဝ်ႉတူၺ်း တေပဵၼ်မဵဝ်းၼိုင်ႈၼႃႇ။ ပေႃးဢဝ်မၢၵ်ႇတႃတြႃးတူၺ်းၼႆႉ ပဵၼ်မဵဝ်းၼိုင်ႈ တၵ်းၵႃႇၶဝ်။ ပေႃးဢဝ်မၢၵ်ႇတႃတြႃးတူၺ်း ပဵၼ်မဵဝ်းၼိုင်ႈ၊ ပေႃးဢဝ်မၢၵ်ႇတႃၼိူဝ်ႉတိူဝ်ႉတူၺ်း ပဵၼ်မဵဝ်းၼိုင်ႈ။ ၶႃၼႆႉ မိူၼ်ၵၼ်ၼႃႇ ဢမ်ႇမိူၼ်ၵၼ်ၼႃႇ။ တင်းမၢၵ်ႇတႃတြႃးတူၺ်း ပဵၼ်တေဝႃႈမဵဝ်းၼိုင်ႈယဝ်ႉ။ ပေႃးဢဝ်မၢၵ်ႇတႃၼိူဝ်ႉႁဝ်းႁၼ်ယူႇ ၸိူဝ်းၼၼ်ႉၼႆႉ တူၺ်းတေပဵၼ်မဵဝ်းၼိုင်ႈ ၼႆ တၵ်းၵႃႇၶဝ်ဝႃႈၼေႃႈ။ ပေႃးဢဝ်မၢၵ်ႇတႃၼိူဝ်ႉတူၺ်းၼႆႉ ပဵၼ်လွင်ႈသင်လႃႇ ပေႃးၼႆ ၵေႃႉဢၼ်ၵႆႉၵိၼ်ၵႆႉလူႇ ၵႆႉထပ်ႈတႃႇၼ သီႇလ သိၼ်ထမ်း လူႇၵၢၼ်ႇ လူႇၵျွင်း လူႇၵေႃးမွင်း လူႇၵွင် လူႇၸွင်ႈ လူႇတုင်း ဢလူင်း လူႇပရိၵ်ႉၶလႃႇ ၸႃႉၵႂႃႇၽလိူင်သင်ႇၵၢၼ်း ၵႆႉလူႇၵႆႉတၢၼ်း ၸိူဝ်းၼႆႉ ပေႃးဢဝ်မၢၵ်ႇတႃၼိူဝ်ႉတူၺ်းတႄႉဝႃႈ ၸိုင်ႈလွႆၼၼ်ႉ ၼၢႆးလွႆၼႆႉ ၵႆႉလူႇၵႆႉတၢၼ်း ဢမ်ႇထီႇဢမ်ႇယေးသေဢိတ်း ၶႃၽူဝ်မေး ၵမ်းၵမ်းသဵင်ၵွင် ၵမ်းၵမ်းသဵင်မွင်းဝႃႈ ၵမ်းၵမ်းဝႃႈ သတ်ႉထႃႇ သတ်ႉထႃႇၵ ဢိုတ်းၽၵ်းတူၵျွင်းဝႃႈ ၶႃၼႆႉ မွင်းထိုင်ၼႂ်းဝၢၼ်ႈၼႂ်းၵမ် သီယွမ်ႉၵႃႈၵိုၵ်းပႃးပၢင်ဝၢတ်ႈ လွင်ႈမျၢတ်ႈလွင်ႈလီၼႆႉ ၶႃၽူဝ်မေး သမ်ႉပေႃးဢမ်ႇယူႇဢမ်ႇသဝ်း ၸႃႉတႄႉႁေ ၶိင်းလွႆၸၢင်း ၼၢႆးလွႆၵျွင်း ၸႃႉတႄႉႁေ သဵင်မွင်းသဵင်ၵွင် ပေႃးၶိုၼ်းၶဝ်သေသေ ၸႃႉတႄႉ ဢမ်ႇထီႇဢိတ်းဢေႈ ၵူၼ်းႁဝ်းၼႆႉ ဢမ်ႇထီႇၼေႃႈ ဢမ်ႇထီႇၼေႃႈၼႆႉ ပေႃးပဵၼ်မၢၵ်ႇတႃၼိူဝ်ႉတူၺ်းတႄႉ ဝႃႈၼႆၼေႃႈ။ ယဝ်ႉ ပေႃးဢမ်ႇၵိၼ်ဢမ်ႇလူႇတႄႉ ပေႃးပဵၼ်မၢၵ်ႇတႃၼိူဝ်ႉတူၺ်းတႄႉ ၶိင်းၼၼ်ႉၼၢႆးၼႆႉ ဢမ်ႇၵႆႉၵိၼ်ဢမ်ႇၵႆႉလူႇႁေ ၵႆႉသိမ်းဝႆႉႁွမ်ဝႆႉၵွႆးဢေႈ ထီႇၵျႃႉ ထီႇၵျႃႉ ထီႇဝႃႈထီႇဢဝ် ထီႇလူင်ထီႇလၢင်ဢဝ် သမ်ႉပေႃးဢမ်ႇပဵၼ်ပၢင်ပွႆးပၢင်လၢမ်းႁေပွၵ်ႈ သမ်ႉပေႃးဢမ်ႇၶီႈမျွၵ်ႈသႃႇသၼႃႇသေဢိတ်းသေဢီႈ မူႇၵေႃႈၶမ်ႈၶႂ်ႈပၼ်ဢွၵ်ႇ ပဵင်းၵေႃႈၶႂ်ႈပၼ်ႁၢႆလၢႆ ဢမ်ႇလူႇဢမ်ႇတၢၼ်းတႄႉ ၶဝ်ၼၼ်ႉ ဢလူဝ်းထီႇဝႃႈထီႇ ဝႃႈၼႆ ဢမ်ႇၸႂ်ႈႁႃႉ ပေႃးဢဝ်မၢၵ်ႇတႃၼိူဝ်ႉတူၺ်းတႄႉၼေႃႈ။ ၵူၺ်းၵႃႈ ယႃႇပေဝႃႈၼၼ် ပေႃးမၢၵ်ႇတႃတြႃးတူၺ်းတႄႉၸိုင် သမ်ႉတေမႃးလၢတ်ႈထႅင်ႈၵွၼ်ႇ။ ၵေႃႉဢၼ်ၵႆႉၵိၼ်ၵႆႉလူႇၼၼ်ႉပိူင်ၼိုင်ႈ၊ ၵေႃႉဢၼ်ဢမ်ႇၵိၼ်ဢမ်ႇလူႇၼၼ်ႉပိူင်ၼိုင်ႈ။ ပေႃးသွင်ပိူင်ၼႆႉ မၢၵ်ႇတႃတြႃးမႃးတူၺ်းတႄႉ ၽႂ်ထီႇ ၶႃၼႆႉၼႆႉ ၵေႃႉၼၼ်ႉၵႆႉၵိၼ်ၵႆႉလူႇၼၼ်ႉ မၼ်းထီႇဝႃႈၼၼ်ႉ မၼ်းထီႇဝႃႈတၵႃႇ တွင်ႈတေပွင်ႇၸႂ်ၵမ်းၼႆႉ။ ၵေႃႉၼၼ်ႉၵႆႉၵိၼ်ၵႆႉလူႇၼၼ်ႉ ၵူၼ်းထီႇဝႃႈ ၵူၼ်းဢမ်ႇၵိၼ်ဢမ်ႇလူႇၼၼ်ႉ ထီႇဢိတ်းဝႃႈၼၼ်ႉ ၵူၼ်းမၼ်း ၵူၼ်းၵေႃႉၼၼ်ႉ ၵူၼ်းဢမ်ႇၵိၼ်လူႇၼၼ်ႉ မၼ်းထီႇဢိတ်း မၼ်းတိုၼ်းထီႇဢႃႈ ၵူၼ်းဢမ်ႇၵိၼ်လူႇၼၼ်ႉ ယႃႇပေၼႄမၼ်းထီႇလႃႈ မၼ်းတိုၼ်းထီႇဢိတ်းဝႃႈ မၼ်းပေႃးဢမ်ႇၵိၼ်လူႇယဝ်ႉ မၼ်းၵေႃႉၼႆႉ ဢမ်ႇထီႇဢိတ်းယဝ်ႉ ၼႆဝႃႈ။ ၵေႃႉၼၼ်ႉၵႆႉလူႇၵၢၼ်ႇ လူႇၵျွင်း လူႇမွင်း လူႇၵွင် လူႇၸရွပ်ႈသႃလႃး ၵိုၵ်းပႃးၸွင်ႈတုင်းၸႃႉၵႂႃႇ ၵူႈသမ်ႇၵူႈမဵဝ်း ၵမ်းမႃးၼမ်ႉမေႃႇသဵင်ႈ 500 ဝႃႈ ၵမ်းမႃးၵွင်သဵင်ႈ သဵင်ႈပဵၼ်ႁဝ်း 700 ဝႃႈ ၵမ်းမႃးတြႃးမုၼ်သဵင်ႈပဵၼ်ၸွႆႉပဵၼ်ၵူမ်းဝႃႈ ၵမ်းမႃးသဝ်ၵျွင်းသဵင်ႈပဵၼ်ၸွႆႉသီႇႁႃႈၶၼ်ဝႃႈ ၼၼ်ႉပိူၼ်ႈႁွင်ႉၵူၼ်းထီႇ ၼႆဝႃႈ။ ယဝ်ႉ ၵမ်းၼႆႉ သမ်ႉတေမႃးလၢတ်ႈဢထိပ်ႉပႄႇမၼ်းၵွၼ်ႇ ၵမ်းၼႆႉၼႃႇ။ ႁဵတ်းႁိုဝ်လႃႇ မၼ်းပေႃးဢမ်ႇၵိၼ်ဢမ်ႇလူႇယဝ်ႉ ယိင်ႈဝႃႈမၼ်းဢမ်ႇထီႇၼႆ ဢမ်ႇၸႂ်ႈယူဝ်ႉ။ ယူႇသမ်ႉဝႃႈၼႆ ၸႂ်ႈ ႁိုဝ်လႄႈဝႃႈဢမ်ႇၸႂ်ႈ ၼႆဝႃႈ။ ၵူၼ်းဢၼ်ဢမ်ႇၵိၼ်ဢမ်ႇလူႇၼၼ်ႉ တီႈထီႇမၼ်းမီးၼႃႇဝႃႈ။ မၼ်းႁွမ်ဝႆႉပၼ်လုၵ်ႈပၼ်လၢၼ်မၼ်း မၼ်းႁွမ်ဝႆႉပၼ်ပီႈပၼ်ၼွင်ႉမၼ်း ဝႃႈမၼ်းႁွမ်ဝႆႉပၼ်လုၵ်ႈပၼ်မေးမၼ်း ႁွမ်ဝႆႉပၼ်ၸဝ်ႈပၼ်ၽူဝ်မၼ်း မၼ်းပႆႇတၢႆ ပီႈၼွင်ႉမၼ်းပေႃးပဵၼ်သၢႆ မၼ်းၼင်ႈသႅမ်ပႂ်ႉယဝ်ႉ။ မႂ်းတေပၼ်လုၵ်ႈၸၢႆးမႂ်းၵႃႈႁိုဝ်၊ မႂ်းတေပၼ်လုၵ်ႈယိင်းမႂ်းၵႃႈႁိုဝ်၊ မႂ်းတေပၼ်လုၵ်ႈၸၢႆးမႂ်းၵႂၢႆးလၢႆတူဝ်၊ မႂ်းတေပၼ်လုၵ်ႈယိင်းမႂ်းဝူဝ်းလၢႆမႄႈ၊ မႂ်းတေပၼ်လုၵ်ႈၸၢႆးမႂ်းဝူဝ်းလၢႆၵူႈ၊ ဢူႈသူၵေႃႈလူဝ်ႇလႆႈ မႄႈသူၵေႃႈလူဝ်ႇလႆႈ။ မၢင်ပွၵ်ႈၵေႃႈ ပဵၼ်မႄႈယိင်းတၢႆၵေႃႈ ၽူဝ်မႂ်းတေပၼ်ၵေႃႉၼၼ်ႉ တေပၼ်ၵေႃႉၼႆႉ တေႁဵတ်းၸိူင်ႉႁိုဝ်။ မိူဝ်ႈလဵဝ်ၼႆႉ ပေႃးမႂ်းဢမ်ႇမွၵ်ႇ ပေႃးၼႆ ငိုၼ်းၶမ်းမႂ်းမီးၵႃႈလႂ် ၵွႆးၵွႆး ဢမ်ႇမွၵ်ႇၼႆ တၢႆပဵၼ်တိၵ်းတႃႇငူးႁဝ်ႇလူင်။ သမ်ႉဝႃႈၼႆ မၼ်းပေႃးတေတၢႆလီလီ လၢတ်ႈၵႂၢမ်းပေႃးဢမ်ႇၶႂ်ႈပွင်ႇ ဢဝ်မိုဝ်းဢၼ်ၸီႉၼႄ ၸီႉၼႄ ၸႂ်မၼ်းပေႃးတေၶၢတ်ႇဢႃႈ ၸီႉၶၢတ်ႇၵေႃႈ မႆႈမီးၼႂ်းၼႆႉယူဝ်ႉ ၵုၺ်ႇဢဝ်ဢွၵ်ႇမႃး။ ၸႂ်မၼ်းတေၶၢတ်ႇတႃႇလႃႈ ၸႂ်မိူၼ်ၸီႉၶႃႈ မီးၼႂ်းငိူပ်ႇယူဝ်ႉ ၵုၺ်ႇဢဝ်ဢွၵ်ႇမႃး။ ၸႂ်မၼ်းပေႃးတေၶၢတ်ႇဢဝ်ၵမ်းၼႆႉ လွမ်တႆးႁွင်ႇ သမ်ႉပေႃးတေသဵင်ႈၵၢမ်ႇသုတ်းဝုၼ်မၼ်းဢဝ် သမ်ႉပေႃးၸီႉဢဝ် ပိူၼ်ႈၵုၺ်ႇဢဝ်ဢွၵ်ႇမႃး။ မၼ်းပႆႇတၢႆ ပိူၼ်ႈပေႃးၸဵၵ်ႇၵၼ်သဵင်ႈယဝ်ႉ ပိူၼ်ႈပေႃးၸဵၵ်ႇၵၼ်သဵင်ႈယဝ်ႉဢႃႈ။ ဢၼ်ဢဝ်ၵႂႃႇမူတ်းယဝ်ႉ ဢဝ်ၵႂႃႇမူတ်းယဝ်ႉဢႃႈ။ မႂ်းယႃႇပေလဵၵ်ႉၸႂ်ၼႅင်ၸႂ်ၼႃႈ၊ ပိူၼ်ႈမႄးသင်ႇၵႂၢမ်းလီၵႂၢမ်းဝၢၼ်ဢွၼ်ႇႁေ ႁဝ်းတေႁႅၼ်းပၼ်မႂ်းလႆႈ၊ ယႃႇပေမႆႈၸႂ်သင်ၼႃႈ၊ မႂ်းယႃႇပေလဵၵ်ႉၸႂ်ၼႅင်ၸႂ်သင်ၼႃႈ။ ႁေသမ်ႉဝႃႈမႂ်း ၼႆႉ ပိူၼ်ႈဢဝ်ၵႂႃႇသဵင်ႈယဝ်ႉႁိုဝ် တွင်းထီႇ ပၼ်ၸၢႆးၵႂႃႇၼႆႉ မၢၼ်ႇမၢၼ်ႇမႃးၵေႃႈ ၸေႈၶွင်ၸေႈလႅင်ဢွၼ်ႇႁေ ၸေႈၶမ်းဢွၼ်ႇ သွင်သၢမ်ပၢင်ႁေ ၶိတ်းၶိတ်းၶၢင်ၶၢင် လၵ်ႉၶဝ်ႈပႃႇႁဵဝ်ႈၵႂႃႇၵွႆၽီယဝ်ႉႁိုဝ်ၼႆ ႁႂ်ႈပၼ်မၼ်း။ ဝူဝ်းတူဝ်ၽၢမ်ႇပၼ် ၵႂၢႆးတူဝ်ၽၢမ်ႇပၼ်မၼ်း ပိူၼ်ႈဢဝ်သဵင်ႈမူတ်း။ ပိူၼ်ႈဢဝ်ၵႂႃႇသဵင်ႈယဝ်ႉ ၸၢတ်ႈၼႃႈပၢၼ်လိုၼ်း မၼ်းတၢႆၵႂႃႇၼႆႉ သမ်ႉၶိုၼ်းၵႂႃႇၵိူတ်ႇထႅင်ႈ တေလႆႈၸၢမ်ႇၸႃးသင်၊ တေလႆႈမႃးၸၢမ်ႇၸႃး ဢၼ်မၼ်းပၼ်လုၵ်ႈမၼ်းၼၼ်ႉႁႃႉ၊ တေလႆႈမႃးၸၢမ်ႇၸႃးပၼ်လၢၼ်မၼ်းႁႃႉ၊ တေလႆႈမႃးၸၢမ်ႇၸႃး ၵုသူဝ်ႇမီးၵႃႈလႂ်၊ ၵုသူဝ်ႇဢမ်ႇမီးယဝ်ႉ။ ပၼ်လၢႆပိူၼ်ႈၼႆႉ ၵုသူဝ်ႇဢမ်ႇမီးယဝ်ႉၼေႃႈ။ ပၼ်လၢႆမိူဝ်ႈတေတၢႆၼၼ်ႉ ၵုသူဝ်ႇဢမ်ႇလႆႈၸၢမ်ႇၼေႃႈ။ ယဝ်ႉ ၵမ်းၼႆႉ သမ်ႉမႃးၶႆႈထႅင်ႈ ပေႃးဢၼ်ထီႇမိူဝ်ႈၵႆႈၼၼ်ႉ ၵမ်းၼႆႉ ဢၼ်လူႇၵၢၼ်ႇလူႇၵျွင်း လူႇမွင်းလူႇၵွင် လူႇၸွင်ႈလူႇတုင်းၼၼ်ႉၼႃႇ ဢၼ်ထီႇမိူဝ်ႈၵႆႈၼၼ်ႉ ၵမ်းၼႆႉ မၼ်းတေတၢႆမႃး ၵမ်းၼႆႉ ဢဝ်ၸႂ်မၼ်းမႃးယဝ်ႉ။ ဢမ်ႇမီးၽႂ်ဝႃႈၼႃႇ သဝ်ၵျွင်းမႂ်းလူႇဝႆႉၵေႃႈ တေမိူဝ်းဢဝ်ဢိူဝ်ႈ။ ဢမ်ႇမီးၽႂ်ဝႃႈယဝ်ႉ ၵမ်းၼႆႉ လိၵ်ႈဢၼ်တြႃးမႂ်းလူႇဝႆႉၼၼ်ႉၵေႃႈ တေမိူဝ်းဢဝ်ဢိူဝ်ႈ။ မႂ်းၵေႃႇၼမ်ႉမေႃႇ ၵေႃႇၼမ်ႉၶုမ်ဝႆႉၵေႃႈ တေမိူဝ်းဢဝ်ဢိူဝ်ႈ။ မႂ်းလူႇသဝ်ၵျွင်း မႂ်းလူႇပႅၼ်ႈၵျွင်းဝႆႉ မႂ်းလူႇသၢတ်ႇၵျွင်းဝႆႉ မႂ်းလူႇမွင်း မႂ်းလူႇၵွင် မႂ်းလူႇၸွင်ႈ မႂ်းလူႇၵေႃႈ ပဵၼ်ပုၼ်ႈမၼ်းၼႃႇ။ ႁႂ်ႈတၢၼ်းၵေႃႈ ပဵၼ်ပုၼ်ႈမၼ်းၼႃႇ။ တၢႆၵႂႃႇၸၢတ်ႈၼႃႈပၢၼ်လိုၼ်း ၶိုၼ်းၵႂႃႇလႆႈၸၢမ်ႇၸႃး ၸၢမ်ႇၸႃး ဢုၵ်ႉၸႃႇၶူဝ်းၶွင်ၸဝ်ႈၵဝ်ႇဢိူဝ်ႈ။ ၽႂ်ဢမ်ႇဢဝ်လႆႈ ၽႂ်ဢမ်ႇဢဝ်လႆႈၼေႃႈ။ ၼမ်ႉဢမ်ႇလႆ ၾႆးဢမ်ႇမႆႈ ၵူၼ်းၼႆႉ ပိူၼ်ႈႁွင်ႉၵူၼ်းထီႇ ၵူၼ်းထပ်ႉတၼ ပႃႇရမီႇၼႆႉ ၵူၼ်းဢမ်ႇပၼ်ၽႂ်ဢဝ်ၼေႃႈ။ ၼႆႉ တၵႃႇၶဝ် ဢဝ်ၸႂ်တြႃး မၵ်ႉသႃတြႃး တူၺ်းလီလီ တူၺ်းလီလီ။ ပေႃးဢမ်ႇႁူႉတႄႉ ဢႃႈ လူႇလူႇတၢၼ်းတၢၼ်း ဝႃႈထီႇဝႃႈႁေၼႆ ပေႃးဢမ်ႇထီႇၼႆႉ ဢမ်ႇပဵၼ်ပုၼ်ႈႁဝ်းလႆႈၼႃႇ။ ပေႃးဢမ်ႇမေႃထီႇၼႆႉ ဢမ်ႇပဵၼ်ပုၼ်ႈႁဝ်းလႆႈ၊ ပဵၼ်ပုၼ်ႈပိူၼ်ႈၼႆတႄႉ ပေႃးဢမ်ႇမေႃထီႇ။ ပေႃးႁဝ်းမေႃထီႇလႆႈ လူႇလူႇလူႇတၢၼ်း လူဝ်ႇၶတ်းသၢင်ႈ တႃႇၼပႃႇရမီႇ သီႇလပႃႇရမီႇ ၼႆႉပဵၼ်လူႇမေႃထီႇ တၵႃႇၼုမ်ႇထဝ်ႈ ၸဝ်ႈၶႃႈယိင်းၸၢႆးၶဝ်။ ယႃႇပေဝႃႈ ပေႃးထွမ်ႇၵႂၢမ်းမုၼ်ၸဝ်ႈလႆႈၶိုၼ်ႈၾႃႉ ထွမ်ႇၵႂၢမ်းၵူၼ်းၵႃႉပဵၼ်သထေး ယႃႇပေဝႃႈၵႂႃႇၸိူင်ႉၼၼ်လႄႈၼႃႇ။ ပေႃးထွမ်ႇၵႂၢမ်းမုၼ်ၸဝ်ႈလႆႈ ပိူၼ်ႈၶဝ်ၸႂ်ႉလူႇတိၵ်းတိၵ်း ယႃႇပေဝႃႈႁႂ်ႈၵမ်း။ ၼႂ်းတြႃးၽြႃးပဵၼ်ၸဝ်ႈႁေႃးမႃး တၵႃႇႁဝ်းၶဝ်ၼေႃႈ တွင်းဝႃႈပဵၼ်ၵူၼ်းၼႆႉ ႁႂ်ႈမေႃထီႇဝႃႈ။ ပေႃးမေႃထီႇၸိုင် ႁႂ်ႈဢွၼ်ၵၼ်လူႇ ဢွၼ်ၵၼ်တၢင်း ဢွၼ်ၵၼ်တၢၼ်း ဢွၼ်ၵၼ်ၵျၢင်ႉ ပေႃးလႆႈ ယႃႇပေဢွၼ်ႇ ယႃႇပေယွၼ်ႇ ယႃႇပေဢူင်ႈ ႁႂ်ႈပေႃးလီသေဢွၼ် ႁႂ်ႈပေႃးတွၼ်းသေၵဝ်ႇၼၼ်ႉ ႁႂ်ႈၵေႃႈၶတ်းၸႂ်ၵျူဝ်းၸႃးသေၵမ်းလူၺ်ႈတႃႉ။ ၼႆႉပဵၼ်ၵူၼ်းထီႇလႄႈ ဢမ်ႇထီႇသွင်ပႃး မၢၵ်ႇတႃတြႃးတူၺ်းၸွင်ႇႁူႉၼႃႇ။ ပေႃးမၢၵ်ႇတႃၼိူဝ်ႉတိူဝ်ႉတူၺ်း တေဢမ်ႇၸွမ်းႁၼ် ၵူၼ်းၼႆႉ ပေႃးၸႂ်တၼ်ၸီႉၵူးတၼ်မႃး ပေႃးၼႆ သမ်ႉတေဝႃႈ ၵေႃႉဢၼ်ၵိၼ်လူႇၼၼ်ႉ ပဵၼ်ၵူၼ်းထီႇ ပေႃးၼႆ ဢမ်ႇၸႂ်ႈယဝ်ႉ။ ပဵၼ်ၵူၼ်းႁွမ်ႁႃ ပီႈၸေးပၼ်မေး ပၼ်လုၵ်ႈ ပၼ်ၸဝ်ႈပၼ်ၽူဝ် ပၼ်ၸဝ်ႈပၼ်ၶုၼ် ၵႃႈၼႆႉၼိုင်ႈၵွႆး ၵႃႈၼႆႉၼိုင်ႈၵွႆး မုၼ်ဢမ်ႇပွင်လႆႈၵႃႈ ဢမ်ႇပွင်လႆႈၸၢမ်ႇ ၵၢမ်ႇဢမ်ႇပွင်လႆႈမီး ၸၢတ်ႈၼႃႈပၢၼ်လိုၼ်းၵေႃႈ ၶိုၼ်းၵႂႃႇပဵၼ် တုၵ်ႉၶတရိတ်ႉတႃႇယူႇယဝ်ႉ။ ၵွပ်ႈပိူဝ်ႈဢမ်ႇလူႇဢမ်ႇတၢၼ်းဝႆႉ မီးၸိူင်ႉၼႆ တၵႃႇႁဝ်းၶဝ် ၸွင်ႇဝႃႈၵမ်းၼႆႉ ၼႄပၼ်သၽေႃး တႃႇၼ ႁႂ်ႈလႆႈမေႃလူႇ တွင်ႇပွင်တၢၼ်းတႃႉ ပဵၼ်ၵူၼ်းႁႂ်ႈလႆႈဢွၼ်ၵၼ် ၶတ်းၸႂ်ၵျေႃးၸႃး ၵေႃႈၵႅၼ်ႇၵွႆသၢၼ်မႂ်ႇႁိုဝ်။ ႁဝ်းမီးငိုၼ်းမီးၶမ်း ၼမ်တၼ်းလႂ်သေၵေႃႈ ပေႃးဝၼ်းတၢႆ ၸိုင်ႁဝ်းႁွတ်ႈထိုင်မႃးလႆႈ ထႃႈဢမၢတ်ႈၸွမ်းမႃး ၶဝ်ႈပႃႇႁဵဝ်ႈမၢၼ်ႇ ယႃႇမိူဝ်းၸွမ်းယဝ်ႉ။ ၵွပ်ႈပိူဝ်ႈလႄႈ မီးၼမ်တၼ်းလႂ်သေၵေႃႈ ဢၼိၵ်ႉၸႃႉ ဢမ်ႇလွတ်ႈလႆႈ သၵ်ႉထႃႇဝၼ်းသၢႆ။ ပေႃးထိုင်ဝၼ်းဢၼ်ၶိင်းႁဝ်း လပ်းတႃမိၵ်းမဵင်းမဵင်းမဵင်း ၵႅၼ်ႇပျွင်းတၢႆၵေႃႈ ၶွင်ပိူၼ်ႈပေႃးၽဵဝ်ႈသဵင်ႈၼႆယဝ်ႉ။ ပေႃးဝႃႈႁဝ်းမေႃထီႇၸမ်ႉ ဢွၼ်ၵၼ်သတ်ႉထႃႇ သတ်ႉထႃႇၸႃႇၵ ဢွၼ်ၵၼ်ၵိၼ်ၵိၼ်တၢၼ်းတၢၼ်း ဢၶၢၼ်းၸူဝ်ႈၽီၵွၼ်းၼွင်ႉလႃႈ ႁဝ်းလႆႈထပ်းတႃႇၼ သီႇလ သဵတ်ႈၸႃႇၽႂ်မၼ်း ပွင်လူပွင်ထၢပ်ႈ ဝၢတ်ႇၸႅပ်ႈမူးပေႉပျႃးပျၵ်ႉ သဵမ်ဝႃႈ ႁဝ်းလႆႈမီးၸေႇၼႃႇ သတ်ႉထႃႇတၢၼ်းလွင်း ႁဝ်းပဵၼ်ၼမ်ၵေႃႈ လႆႈၶတ်းၸႂ်ၵျူဝ်းၸႃး ၸူဝ်းၵဝ်ႇငိုၼ်းလီ ၵႅၼ်ႇဝႃႈႁွမ်ပွင်လူႇ ထၢပ်ႈတၢင်းသဵင်ႈလီ ၵွပ်ႈပိူဝ်ႈၼႆ တွင်းဝႃႈ တၢင်းလီၼႆႉ ပေႃးမေႃထီႇ ပေႃးလႆႈသဵင်ႈ တေပဵၼ်ဢၵျူဝ်းႁဝ်း ၸၢတ်ႈၼႃႈပၢၼ်လိုၼ်းယၢဝ်းၼေႃႈ။ တၵႃႇၼုမ်ႇထဝ်ႈ ၸဝ်ႈၶႃႈ ယိင်းၸၢႆးႁဝ်းၶဝ် ၵူၼ်းႁူႉၵေႃႈ ယွၼ်ႉဝႃႈ ၵူၼ်းၵိၼ်ၼမ်လူႇၼႆႉ ၵူၼ်းထီႇၼႆႉ မၼ်ႈၸႂ် မၼ်ႈၸႂ် ယဝ်ႉ လႆႈယဝ်ႉၵႂႃႇပွၵ်ႈၼိုင်ႈၼေႃႈ။ ယဝ်ႉၵႂႃႇဢိတ်းၼိုင်ႈယဝ်ႉ ၵူၼ်းထီႇလႄႈ ၵူၼ်းထီႇၵေႃႈ တၵႃႇႁဝ်းၶဝ် ၶႂ်ႈယိူင်ႈၵေႃႉလႂ်ၼႆၵေႃႈ ၸဵၼ်းၸႃးသေ ယိူင်ႈဢဝ်သေၵမ်းလူၺ်ႈတႃႉ။ ၶႂ်ႈၵိၼ်ၶႂ်ႈလူႇၼႆၵေႃႈ ႁဝ်းလူဝ်ႇထီႇပဵၼ်ပုၼ်ႈႁဝ်းယဝ်ႉ။ ၵဝ် ပေႃးထီႇပဵၼ်ပုၼ်ႈပိူၼ်ႈၼႆတႄႉ ႁဝ်းလူဝ်ႇႁွမ်ဝႆႉၼမ်ၼမ်ၼႆတႄႉ ဢမ်ႇလူဝ်ႇဢမ်ႇတၼ်းၼႆ ႁဝ်းထီႇဝႆႉပဵၼ်ပုၼ်ႈပိူၼ်ႈၵေႃႈယဝ်ႉ လူဝ်ႇထီႇပဵၼ်ပုၼ်ႈႁဝ်း။ ၵူၼ်းႁဝ်းၼႆႉ ဢဝ်ၸႂ်တြႃး ဝူၺ်ႇၽၢၼ်ႇႁၼ်ၼမ်ၵမ်း။ ၵူၼ်းႁဝ်းၼႆႉ မၼ်းၵျႃႉၵႃႈႁိုဝ်ၼေႃႈ မၼ်းၵျႃႉၵႃႈႁိုဝ် မၼ်းပဵၼ်ရုပ်ႈၼၢမ်ႇၶၼ်ႇထႃႇငႃးပႃးႁေ ဢၼိၵ်ႉၸ တုၵ်ႉၶ ဢၼတ်ႉတ ဢၼ်သၢမ်လွင်ႈႁေ ၸိူဝ်းၼႆႉတႄႉ မိူၼ်ၼင်ႇမွၵ်ႇမူဝ်ယွင်ႈ မီးယူႇၵၢင်ၼွင်ယဝ်ႉ ၶႂ်ႈၸူမ်ၵေႃႈၸူမ် ၶႂ်ႈၽူးၵေႃႈမၼ်းၽူး သီၵူဝ်ဝူၼ်ႉတၢင်းလႂ် မၼ်းတွမ်ႇသႃႇ။ ၵူၼ်းႁဝ်းၼႆႉ ၵိုတ်းထၢင်ႇလပ်းပႃး ႁၢင်ႈလီၵူၼ်းသဵင်ႈ တီႈမၢၼ်ႇယႃႇ ၶိုၼ်ႈတီႈမီးတီႈလီလဝ်ႈၼေႃႈ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းၸႂ်လီဢိင်လုမ်းဢၼ်ႁႂ်ႈလႆႈပႆႇတူႈပႆႇမဵၼ်ႁႂ်ႈလႆႈ မေႃၵႂႃႇမေႃယူႇမေႃသဝ်း ဢၼ်ၵူၺ်းၸဝ်ႈၵမ်ႇမထၢၼ်းၶဝ်ႁေႃးဝႆႉယူႇလူး။ ဢၼိၵ်ႉၸ မၼ်းမႄးတုၵ်ႉၶသင်လႄႈ ဢၼတ်ႉတ မႄးတွၼ်ႈမႄးၵႅၼ်ႇ ပေႃးႁူႉတူဝ်ႁဝ်းပေႃးၼႆၸိုင် တီႈၼႂ်းမိူင်းၼိပ်ႉပၢၼ်ႇၼႆႉ ၸဝ်ႈၵမ်ႇမထၢၼ်းၶဝ် ဢၼ်ၸဝ်ႈၶဝ်ၸဝ်ႈႁဵတ်းသတိပထၢၼ်ႇၸိူဝ်းၼၼ်ႉ ၶဝ်ၸဝ်ႈႁေႃးဝႆႉယူႇၼၼ်ႉၼႃႇ။ ႁဝ်းပဵၼ်ၵူၼ်းထွမ်ႇတြႃးၵေႃႈ ႁႂ်ႈလႆႈထွမ်ႇၶႅမ်ႉၶႅမ်ႉၵေႃႈ ဢၵျွင်းဝႃႈ ၵူၼ်းဢမ်ႇႁွင်ႉထုၵ်ႇႁွႆ ဝႃႈၼႆၼေႃႈ မႄႈၼေႃႈ။ ၵူၼ်းႁဝ်းၼႆႉ ဢမ်ႇႁွင်ႉထုၵ်ႇ ႁိုဝ်ဝႃႈ ၵူၼ်းႁွင်ႉထုၵ်ႇ ပဵၼ်တုင်ၶီႈႁွႆ။ သမ်ႉမႃးၼႆၵမ်းၼႆႉ ဢၵျွင်းဝႃႈ ၵိူတ်ႇဢွၵ်ႇမႃး ပဵၼ်တုင်ၶီႈၵူၺ်းႁွႆ၊ ဢမ်ႇလဝ်းၵႃႈႁိုဝ်ႁွႆ၊ ဢမ်ႇႁၢင်ႈလီၵႃႈႁိုဝ်ႁွႆ၊ ပဵၼ်ၵူၼ်းဢွၼ်ႇၸေႈၺႅပ်ႈၽႅပ်ႈတႃၵူၺ်း၊ ပဵၼ်ၵူၼ်းဢွၼ်ႇၸေႈၺႅပ်ႈၽႅပ်ႈ ဢိတ်းဢိတ်းဢီႈဢီႈၵူၺ်း။ ဢၵျွင်းဝႃႈ ပဵၼ်တုင်ၶီႈ တင်းႁူဝ်တင်းတိၼ်ႁွႆ။ တေဝႃႈ တင်းႁူဝ်ႁဝ်းၵေႃႈ ၶီႈႁူဝ်ဢႃႈႁေ တင်းႁူၵေႃႈ ၶီႈႁူဢႃႈ၊ တင်းတႃၵေႃႈ ၶီႈတႃဢႃႈ၊ တင်းၶူးၼင်ႁဝ်းၵေႃႈ သမ်ႉဝႃႈၶီႈမုၵ်ႈ၊ တင်းသူပ်းႁဝ်းၵေႃႈ ဝႃႈၶီႈတိူဝ်ႇ၊ ပဵၼ်တီႈလီမိုဝ်းလီၸၢတ်ႈလၢႆလၢႆႁွႆး။ ႁူဝ်တေႃႇတိၼ် တီႈလီဢဝ်လီၵိၼ် သမ်ႉပေႃးဢမ်ႇမီးႁွႆး၊ ဢမ်ႇလိူဝ်သေလိၼ်ၸပ်းတိၼ်ႁဝ်း ၶိုၼ်ႈႁိူၼ်းမႃးၵေႃႈ ယင်းဝႃႈၶီႈတိၼ်မၼ်းတူၵ်း ပေႃးမုၼ်ၵႂႃႇသဵင်ႈ သမ်ႉပႆႇဝႃႈပဵၼ်တုင်ၶီႈထႅင်ႈၵွၼ်ႇ။ ဢေႃႈ လိၼ်ၸပ်းတိၼ်ၵူၺ်းၵေႃႈ ပေႃးယိၼ်းပဵၼ်ၶီႈၵႂႃႇၵမ်းလဵဝ်ႁွႆး။ ဢၵျွင်းဝႃႈ တီႈလီဢီႈပိင်ႈ ဢိင်ပိုင်ႈတူဝ်ႁဝ်းၼႆႉ သမ်ႉပေႃးဢမ်ႇမီးဢၵျူဝ်းသင်ႁွႆး။ ၼင်ၵဝ်ၼႆႉ ၶၼႃႇယၵ်ႉၶု လူႉပဵၼ်လူႉပဵၼ်လူႉ ၵႅပ်ႉၵႅပ်ႉၵမ်းၵမ်း ဢွၼ်ႇႁႂ်ႈၶႂ်ႈႁၢမ်းၵေႃႈမၼ်းႁၢမ်း ၶႂ်ႈႁူႇၵေႃႈမၼ်းႁူႇ ၶႂ်ႈတူႇၵေႃႈမၼ်းတူႇ ၶႂ်ႈမဵၼ်ၵေႃႈမၼ်းမဵၼ် ၶဵၼ်ၵျႃႉၵျႃႉ။ ပေႃးမႃးတူၺ်းမိူင်းလပႃႉ တင်ႈတႄႇမိူဝ်ႈၼၼ်ႉ ႁဝ်းပႆႇၵႄႇမိူင်း တိုၵ်ႉၶၢဝ်သွတ်ႇလွတ်ႈဢွၼ်ႇႁႄႉၼၼ်ႉၼႃႇ ပေႉႁၢင်ႈလီ ပေႉႁၢင်ႈလီ ဢဝ်မၢၵ်ႇတႃယူႇလူၺ်ႈတၢင်းၶီႈႁႄႉလႄႈ တူၺ်းတႄႉ ပဵၼ်လဝ်ႈပူၼ်ႉသုတ်း ၸၢတ်ႈႁႃတီႈလႂ် ပေႃးဢမ်ႇမီးပီးၵေႃႈ ပီးပေႉသၢင်ႇထုၵ်ႇ ဢေႈ ၼႆ လႄႈတူၺ်းၵမ်းလႂ်ၵေႃႈ မႃးႁူဝ်ၸႂ်ပေႃးတွတ်ႇတိုၵ်ႉ တိုၵ်ႉယႃႇ ပဵၼ်ဢၼ်ၶိုၵ်ႉသင်ႇၶႃႇရ လူင်လႃႇမိူင်းၵူၼ်းယဝ်ႉၼေႃႈ။ ၵူမ်ႈၼူၼ်းသမ်ႉၼႆႉ ဢဝ်မုၼ်ထုၵ်ႇ ၵူမ်ႈလဝ်ႈ ၵူမ်ႈလဝ်ႈ ၶဝ်ႁႂ်ႈထုၵ်ႇယုၵ်ႉၵွင်ႈ သိုဝ်ႉမုၼ်ၵလႃးမႃး ၽေႃႇသႂ်ႇ ၽေႃႇသႂ်ႇ ပေႃးၼႆႁွင်ႉ မၼ်းၼႆႉၵႃႈၸၢင်ႈဝႃႈလႃႇ ဢၵျွင်းဝႃႈ တူဝ်ၵဝ်ၼႆႉ မၼ်းလီႁၵ်ႉဢေႇၵႃႈႁိုဝ်ႁွႆး ဝႃႈၼႆ။ ႁဝ်းယၢမ်ႈပႆႇပွင်ႇၸႂ်ႁဝ်းလီလီၼႃႇ။ ႁဝ်းၵၼ်ႉသီ ႁဝ်းၵၼ်ႉထုၵ်ႇ ႁဝ်းၵၼ်ႉတႃး ပေႃးတႃးၵၢင်ၶမ်ႈ ပေႃးမိူဝ်ႈလႅင်းမႃး ပေႃးႁၢႆလၢႆ ပေႃးတႃးၵၢင်ၼႂ် ပေႃးဝၢႆးဝၼ်းမႃး သမ်ႉပေႃးဢမ်ႇမီးသႅဝ်။ ဢေႃႈ ၸၢင်ႈဝႃႈ မၼ်းပဵၼ်ယုၵ်ႉၼမ်ႉ ဢၼ်ၸဵဝ်းလူႉၸဵဝ်းလႅဝ် ဢၼ်ၵွႆးႁွႆးၼႆႉ ပေႃးမႃးၸွႆးဢဝ် ၵၢၼ်ၵုသူဝ်ႇၼႆႉ လႆႈႁဵတ်းပဵၼ်ယုၵ်ႉၼမ်ႉ ၶၼ်ႇထႃႇငႃးပႃး တြႃးၸိူဝ်းၼႆႉ သွၼ်ၸႂ်မၼ်းၼႆတႄႉ ဢၵျွင်းဝႃႈ တူဝ်ႁဝ်းၼႆႉ မၼ်းၶႃႈလႃႇၵၼ် ဢဝ်သပ်းပျႃႇမႃးထူဝ်းမၼ်းႁေ ႁွမ်ၵေႃႈႁွမ် ဢဝ်ၸူဝ်ႈၼႅပ်ႉၵႅပ်ႉဢွၼ်ႇၵွႆး ႁွမ်ဢဝ်ၸူဝ်ႈမႅင်းမူၼ်းဢွၼ်ႇ ဝိၼ်ၽြေႃးဝိၼ်ၽြေႃးၵွႆး ႁွမ်ၼႂ်းၵေႇရေႃးၵသင်ႇၶႃႇရလူင်ၼႆႉ ဢမ်ႇႁွမ်ၶိုၼ်ႈမိူင်းၼိပ်ႉပၢၼ်ႇလႆႈႁွႆး ႁွမ်သဵင်ႈပႅၵ်ႉသၢၼ်ႇႁဝ်းဝႆႉႁွႆး ၼႆႉႁွမ်သဵင်ႈငိုၼ်းဝႆႉႁွႆး ႁွမ်ထိုင်ၸၢတ်ႈၼႃႈပၢၼ်လိုၼ်းႁွႆး ဝႃႈၼႆ။ တေဝႃႈမႃးတႃႉ မုၼ်ၵေႃႈ ၸဵပ်းပေႃးမၼ်းလုၼ်ႈမႃးယဝ်ႉၵေႃႈ ႁၢၵ်ႈပေႃးပဵၼ်တၢင်း ပဵၼ်တၢင်းဝႆႉ ႁၢၵ်ႈပေႃးမွင်ႈၵွင်ႈၵွင်ႈၵႅင်ႈယၢင်ႈ ပေႃးတၼ်းတၢင်းၶိင်ႇႁႅင်ႈတၢင်းလေႃႉၼၼ်ႉ ၸွင်ႇဝႃႈမၼ်း ႁၢင်ႈၵူၼ်းႁဝ်းၼႆႉ မၼ်းၸၢင်ႈၶျေႃႉၵႂႃႇၸဵပ်းၵႂႃႇၸဵပ်းပၢၼ်။ မၢင်ပွၵ်ႈႁဝ်းၵေႃႈ တႃႇၶႂ်ႈလဝ်ႈၶႂ်ႈငၢၼ်ၵွၼ်ႇ ၵၼ်ယွမ်းသူပ်းၵွၼ်ႇႁဝ်းႁေ ပေႃးယွမ်းၼမ်သမ်ႉလႅင်ၸၢင်ႈႁၢင်ႈႁေ ပေႃးမႃးယွမ်းၵီႈသမ်ႉလႅင်ၸိင်း ဝၼ်းႁူးၵူၼ်းလိင်းမၼ်းႁၢင်ႈလီ မၼ်းၼပ်ႉတေႃႇ မၼ်းၼပ်ႉတေႃႇ လွင်ႈတၢင်းႁၢင်ႈလီၵူၼ်းၼႆႉယဝ်ႉ။ ၵမ်းၼႆႉ ပေႃးတၵႃႇၶဝ်ၶႂ်ႈႁၼ်တၢင်းလဝ်ႈၵူၼ်း သမ်ႉတေလၢတ်ႈၼႄၵွၼ်ႇ ၵမ်းၼႆႉၼႃႇ။ ၵူၼ်းႁဝ်းၼႆႉ ၵူၼ်းလဝ်ႈပဵၼ်ၵူၼ်းဢီႈသင် သမ်ႉတေဝႃႈၼႆ ၵမ်းၼႆႉ ၵူၼ်းႁူႉၸၵ်းၽြႃးတြႃးသင်ႇၶႃႇ ၵူၼ်းႁူႉၸၵ်းယဝ်ႉ ၵူၼ်းၼႆႉ ၵူၼ်းလဝ်ႈၼႆႉၼႃႇ ၵူၼ်းယုမ်ႇယမ်ၸိူင်ႉႁိုဝ်ၵွႆးၵွႆးၼႆ တေလၢတ်ႈၼႄပၼ်တၵႃႇႁဝ်းၶဝ်ၵွၼ်ႇၵႃႈ။ ၵူၼ်းၼႆႉ မၼ်းပဵၼ်ယၢပ်ႇတႄႉတႄႉ တွၼ်ႈတႃႇတေပဵၼ်ယုၵ်ႉၼမ်ႉၵႃႈႁိုဝ်ၼႆ ပႆႇယေႃႈယေႃႈယုၵ်ႉယုၵ်ႉဢၼ်ၵွႆးတႄႉ ဢမ်ႇယၢပ်ႇသင်။ ပေႃႈဢူႈလႄႈမႄႈ ၼွၼ်းလူၺ်ႈၵၼ်မႃး ဢမ်ႇပူၼ်ႉၶူပ်ႇၽႃႉဝၢင်းပီ ဢဝ်တၢင်းႁၵ်ႉတၢင်းပႅင်း ဢၼ်ယဵၼ်းပဵၼ်မႃးၵေႃႈ ၵိူတ်ႇမႃးဝႃႈ ၵိူတ်ႇထၢင်ႇဝႃႈပဵၼ်ၵူၼ်းၵမ်းလဵဝ် ပႆႇပဵၼ်ၵွၼ်ႇ။ ၵူၼ်းၼႆႉ ပႆႇပဵၼ်ၵွၼ်ႇ။ ၵိူတ်ႇမႃးယႂ်ႇယဝ်ႉၵေႃႈ ပႆႇပဵၼ်ၵူၼ်းၵမ်းလဵဝ်ၵွၼ်ႇ။ ပဵၼ်ယုၵ်ႉပဵၼ်ၼမ်ႉဢွၼ်ႇၵွႆး။ ၵူၼ်းဢၼ်ဝႃႈၼၼ်ႉ ၶိုဝ်းပဵၼ်ၸိူင်ႉႁိုဝ်ၼႆ တေလၢတ်ႈၼႄတၵႃႇႁဝ်းၶဝ်ႁူႉၵွၼ်ႇၵႂႃႇ။ ၵူၼ်းၼႆႉ ပေႃးၶႂ်ႈပဵၼ်ၵူၼ်းပေႃးၼႆၸိုင် ႁႂ်ႈႁူႉၸၵ်းသီႇၼႃႈႁႃႈပႃး ၼႆဝႃႈၵမ်းၼႆႉ။ ပေႃးႁူႉၸၵ်းသီႇၼႃႈႁႃႈပႃးယဝ်ႉ ပဵၼ်ၵူၼ်းယဝ်ႉ ပဵၼ်ၵူၼ်းၼႃႇ ဝႃႈၼႆဝႃႈ။ ၵူၼ်းဢၼ်ဝႃႈ တၢင်းပဵၼ်ယၢပ်ႇမၼ်းၵႃႈႁိုဝ်လႄႈၼႆ ၶဵမ်မၢၵ်ႇၼိုင်ႈ ဢဝ်ဝႆႉၼိူဝ်လိၼ်၊ တႃႇမၢၵ်ႇၼိုင်ႈ မိူဝ်းယူႇမိူင်းဢႅပ်ႉၵႃႇၼိတ်ႉထႃႇ ပျႃႇမႃႇသၢင်ႇလူင် ႁႂ်ႈလႆႈတွတ်ႇတူၵ်းမႃး ႁႂ်ႈပၢႆမႃးၸပ်းၵၼ်ၶိုၼ်းၼႆ ငၢႆႈသေပဵၼ်ၵူၼ်းၵွၼ်ႇ ငၢႆႈသေပဵၼ်ၵူၼ်းၵွၼ်ႇ။ တွၼ်ႈတႃႇတေပဵၼ်ၵူၼ်းၼႆႉ သမ်ႉပႆႇယၢပ်ႇႁႄ မၢၵ်ႇၶဵမ်သွင်ဢၼ်တၢႆပၢႆမၼ်းတိူဝ်ႉၵၼ်ၼၼ်ႉယဝ်ႉၼႆ ႁႂ်ႈပေႃးႁူႉၸၵ်းသီႇၼႃႈႁႃႈပႃးၼႆႉ ႁူႉၸၵ်းလႆႈသေ ပေႃးႁူႉၸၵ်းၵေႃႈပဵၼ်ၵူၼ်း ယဝ်ႉ ၵမ်းၼႆႉ ၵမ်ႈၽွင်ႈသမ်ႉတေဝႃႈမႃး သီႇၼႃႈႁူႉၸၵ်း ဢီႈသင်ၵွႆးၵွႆးလႃႇ သီႇၼႃႈ ၼႃႈၽီၽႆးႁိူၼ်းႁဝ်းယဝ်ႉ မီးသီႇၼႃႈ သမ်ႉတေဝႃႈၼႆ။ ၵမ်ႈၽွင်ႈၵေႃႈ သမ်ႉဝႃႈ သီႇၼႃႈမိူင်း ၼႆၵေႃႈ သမ်ႉတေဝႃႈၼႆ။ ၵမ်ႈၽွင်ႈ သမ်ႉတေဝႃႈ သီႇၼႃႈႁိူၼ်း ၼႆၵေႃႈ တေဝႃႈၼႆ။ ၸႂ်ႈတႄႉၸႂ်ႈယူႇ ၸႂ်ႈၽႅပ်ႉတႃပၢပ်ႇ ၸႂ်ႈထွမ်ႇယၢပ်ႇၵၼ် ၸႂ်ႈမၼ်းၶဝ်ႈတြႃး ၵမ်းၼႆႉ ႁႃႈပႃးၵေႃႈ ႁူႉၸၵ်းယူႇဝႃႈ ႁူႉၸၵ်း မုၼ်ၸဝ်ႈႁႃႈပႃးၼၼ်ႉယူႇ သမ်ႉတေဝႃႈၼႆ။ ၼႆၵေႃႈ ၶႂ်ႈဝႃႈၵေႃႈ တေဝႃႈ ၸႂ်ႈတႄႉၸႂ်ႈယူႇ၊ မၼ်းၸႂ်ႈၵူမ်ၶွၼ်လွၼ် မၼ်းၸႂ်ႈၵႂၢမ်းတြႃးသွၼ်ၼႃႇ၊ မၼ်းၸႂ်ႈပႆႇၸႂ်ႈတႄႉၼႃႇ။ ပဵၼ်ပႆႁဵဝ်ႇယဝ်ႉ။ ပေႃးၶႂ်ႈႁူႉၸၵ်းသီႇၼႃႈႁႃႈပႃးၼႆ တၵႃႇၶဝ်ထွမ်ႇတူၺ်းလီလီၼႃႇ။ ပေႃးႁူႉၸၵ်းသီႇၼႃႈႁႃႈပႃးယဝ်ႉ ပဵၼ်ၵူၼ်းယဝ်ႉၼႃႇ။ ပေႃးပႆႇႁူႉၸၵ်းသီႇၼႃႈႁႃႈပႃး ပေႃးၼႆတႄႉ ပဵၼ်ယုၵ်ႉၼၢမ်ႇၵွႆး၊ ပဵၼ်သတ်ႉတဝႃႇ ယုၵ်ႉၼၢမ်ႇဢွၼ်ႇၵွႆး၊ တိရိၵ်ႈၼႃႇ တရိၵ်ႈသႃႇၵွႆးယဝ်ႉ ဝႃႈၼႆၼႃႇ။ ယဝ်ႉ သီႇၼႃႈၼႆႉ ၼႃႈဢီႈသင်ဢေႃႈ ၼႆၼႃႇ။ ၵမ်းၼႆႉ ၼႃႈၼိုင်ႈၼႆႉ ပေႃးဝႃႈပဵၼ်ယိင်း ယႂ်ႇမႃးၵႃႈသုင်မႃး၊ ပေႃးဝႃႈၼႃႈၼိုင်ႈၼႆႉ ပဵၼ်ၸၢႆး ယႂ်ႇမႃးၵႃႈသုင်မႃး၊ မီးၸၢႆးၵေႃႈ တေဢဝ်မေးယဝ်ႉ၊ မီးယိင်းၵေႃႈ တေဢဝ်ၽူဝ်ၼေႃႈ။ ဢဝ်ယဝ်ႉ ၵမ်းၼႆႉ ဢဝ်ၵၼ်ယဝ်ႉၼေႃႈ။ ပေႃးဢဝ်ၵၼ်ယဝ်ႉ ၼႃႈသင်ပေႃႇမႃးလႃႇ၊ ၼႃႈႁိူၼ်းတႃယေးဢိူဝ်ႈ၊ ၼႃႈၶႃႈၸဝ်ႈၵူၼ်းၶုၼ်ဢိူဝ်ႈ၊ ၼႃႈႁႆႈတႃၵၢၼ်ဢိူဝ်ႈ၊ ဢမ်ႇႁဵတ်းတေဢမ်ႇလႆႈၵိၼ်ယဝ်ႉ၊ ဢမ်ႇပွင်တေဢမ်ႇလႆႈမီးယဝ်ႉ၊ ဢမ်ႇၶတ်းၸႂ်ၵျူဝ်းၵျႃး ပိူၼ်ႈတေၼႄ ပိူၼ်ႈတေဝႃႈယဝ်ႉ။ ႁဝ်းပဵၼ်ၼႃႈႁိူၼ်းတႃယေး၊ ႁဝ်းပဵၼ်ၼႃႈႁႆႈတႃၵၢၼ်၊ ႁဝ်းပဵၼ်ၼႃႈႁဵတ်းလူႇသႃႇႁဝ်း ၼႆႉပဵၼ်ၼႃႈႁိူၼ်းတႃယေး ၼႃႈၽူဝ်ၼႃႈမေး ပေႃႇမႃးၼႆႉ ပဵၼ်ၼႃႈၼိုင်ႈ ပဵၼ်ၼႃႈၼိုင်ႈၼႃႇ။ ႁႂ်ႈၶုၵ်းၸႂ်လႆႈယဝ်ႉ ၵမ်းထႅင်ႈၼႃႈၼိုင်ႈဝႆႉၼေႃႈ။ ပေႃးၵမ်းၼႆႉ ႁဝ်းပဵၼ်ၵူၼ်းယဝ်ႉၼေႃႈ သမ်ႉပႃးၵွင်ႈပႃးၵၢင်ႇ ၽၢင်ႉၶဝ်ႈထိူၼ်ႇၶိုၼ်ႈလွႆၵႂႃႇ ႁႃသွၵ်ႈပႃႇၼူၵ်ႉ ႁႃသွၵ်ႈၼူၵ်ႉ သွၵ်ႈၼူလူ ႁွႆးမဵၼ် ႁွႆးၵၢင် ႁွႆးၽၢၼ်း ႁွႆးဝူဝ်း ဢမဵဝ်း တတ်းၶၢႆးပၢင်တၢႆး မူၵၢင်ပၢင်တၢႆး တတ်းၶၢႆးပၢင်ပြႃႉ ၸႃႉၵႃႈဢၼ်တႃႇႁဵတ်းၼိၵ်ႈၸၢၵ်ႈပိူၼ်ႈ ႁႂ်ႈပေႃးလႆႈၵိၼ်ၼိူဝ်ႉၵိၼ်ၼင် တၢမ်ႇတေမၢင်ပိူၼ်ႈ ပေႃးလႆႈၵိၼ်တပ်း တႃႇတေယိုဝ်းၸပ်း ႁႂ်ႈပေႃးလႆႈၵိၼ်သႆႈ တႃႇၶႆႈ ႁႂ်ႈပေႃးလႆႈၶိုတ်း ပိူၼ်ႈႁႂ်ႈလႆႈဢဝ်မႃးၵိၼ်ၼၼ်ႉ ၼႃႈဢီႈသင်ပေႃႇမႃးလႃႇ။ ပေႃးပႃးၵွင်ႈပႃးၵၢင်ႇၵေႃႈ ႁဵတ်းႁိုဝ်ၵေႃႈ ၼႃႈမုၵ်ႉၸူဝ်းၼၼ်ႉ ပေႃႇမႃးယဝ်ႉ၊ ၼႃႈမုၵ်ႉၸူဝ်းၼၼ်ႉ ပေႃႇမႃး။ ၼႃႈမၼ်းတေပေႃႇမႃး ပဵၼ်ၼႃႈမုၵ်ႉၸူဝ်းယဝ်ႉ။ ယဝ်ႉ ၵမ်းၼႆႉ ပေႃးႁဝ်းသမ်ႉပႃးဝဵတ်း ပႃးသွၵ်ႈပႃးသႆး ပႃးလင်ႁဵတ်း ဢၼ်လွင်ႈလူၺ်ႈ ၸွမ်းၼမ်ႉၸွမ်းၼွင် ၶိုင်ပွင်လူၺ်ႈၸိပ်းလူၺ်ႈၶႄၵေႃႈ ပေႃးပႃးၸိူဝ်းၼႆႉ ၵႂႃႇႁႃၼမ်ႉႁႃၼွင်ၵေႃႈ ၼႃႈဢီႈသင်တေပေႃႇမႃးလႃႇ၊ ၼႃႈတမ်ႇငႃႇပေႃႇမႃးယဝ်ႉ၊ ၼႃႈတမ်ႇငႃႇပေႃႇမႃးယဝ်ႉၼေႃႈ။ ၼႆႉပဵၼ်သၢမ်ၼႃႈၼႃႇ။ ယဝ်ႉ ႁဝ်းသမ်ႉပႃးမွၵ်ႇယႃႈၶဝ်ႈတႅၵ်ႇႁေ ပႃးၸေႇတၼႃႇသတ်ႉထႃႇတြႃးႁေ ပႃးၶဝ်ႈၼမ်ႉသွမ်းပၢၼ်း ဢမ်ႇၼၼ်သေၵေႃႈ ပႃးတင်းလွၵ်ႇမႆႉသႆႈတဵၼ်းႁေ မိူဝ်းႁႃၵၢၼ်ႁႃၵျွင်း ဢမ်ႇၼၼ်ၵေႃႈ ၵႂႃႇႁႃတီႈပိူၼ်ႈထွမ်ႇလိၵ်ႈထွမ်ႇတြႃး တီႈပိူၼ်ႈႁေႃးလိၵ်ႈႁေႃးတြႃး ၵႂႃႇထွမ်ႇပေႃးလႆႈၸိုင် ၼႃႈသင်တေပေႃႇမႃးလႃႇ။ ဢေႃႈ ၼႃႈတၵႃႇၽြႃးပဵၼ်ၸဝ်ႈႁွႆး၊ ၼႃႈတၵႃႇသႃႇသၼႃႇတေႃႇၸဝ်ႈႁွႆး၊ ၼႃႈတၵႃႇမုၼ်ၸဝ်ႈႁွႆး၊ ၼႃႈတေၵႂႃႇၼိပ်ႉပၢၼ်ႇႁွႆး၊ ၼႃႈတေဢဝ်သိၼ်ဢဝ်ထမ်းႁွႆး၊ ၼႃႈလီၼႃႈထွတ်ႈၼႃႈမျၢတ်ႈႁွႆး၊ ၼႃႈၽေႃးတေပူၼ်ႉၸၢတ်ႈၵူၼ်းႁႂ်ႈလႆႈမိူဝ်းပဵၼ်ၼႂ်းမိူင်းၼိပ်ႉပၢၼ်ႇႁွႆး၊ ၼႃႈၺၢၼ်ႇၺၢၼ်ႇၼႃႈတြႃးႁွႆး ၼႆႉ ပေႃႇမႃးပဵၼ်ၼႃႈၼိုင်ႈၼေႃႈ။ ၼႆႉတွင်းဝႃႈ သီႇၼႃႈယဝ်ႉၼႆႉၼႃႇ၊ သီႇၼႃႈယဝ်ႉ။ ပေႃးတေႁဵတ်းဢီႈသင်ၵေႃႈ ၼႃႈတိုၼ်းပေႃႇမႃးပၼ်ႁဝ်းၵမ်းလဵဝ်ယဝ်ႉ။ ႁဝ်းတေပႃးၵွင်ႈပႃးၵၢင်ႇ ပႃးၸိူၵ်ႈပႃးမဵဝ်းႁၢႆႉ တေၵႂႃႇယၢမ်ႈၵႂႃႇပေႃႉၵႂႃႇထုပ်ႉၵေႃႈ ၼႃႈမုၵ်ႉသူဝ်းပေႃႇမႃး။ ႁဝ်းတေၵႂႃႇႁႃလူင်းၸွမ်းၼမ်ႉၵေးလႃးၵေႃႈ ၼႃႈတမ်ႇငႃႇ။ ႁဝ်းတွၼ်ႈတႃႇတေယူႇႁိူၼ်းယူႇယေး ဢဝ်လုၵ်ႈဢွၼ်ႇမေးႁဵတ်းၵၢၼ်ၵေႃႈ ၼႃႈႁိူၼ်းတႃယေးၵေႃႈ တေပေႃႇမႃး။ ပေႃးၵႂႃႇၵျွင်းၵႂႃႇၵၼ်ႇတေႃး ၽြႃးတြႃးသင်ႇၶႃႇ ၼႃႈတေႃႇၸဝ်ႈသၢမ်ပႃး ၵႂႃႇလူႇၵႂႃႇတၢၼ်းၵေႃႈ ၼႃႈၼိပ်ႉပၢၼ်ႇႁဝ်းၼၼ်ႉ ပေႃႇမႃးယဝ်ႉၼႃႇ။ ၼႃႈတၵႃႇၵျွင်း ၼႃႈၵျွင်းတၵႃႇ ၼႃႈၽြႃးတၵႃႇ ၼႃႈတၵႃႇၽြႃးပဵၼ်ၸဝ်ႈ ၼႃႈသႃႇသၼႃႇ ၼႃႈတၵႃႇသႃႇသၼႃႇ ပဵၼ်ၸဝ်ႈၼၼ်ႉ ပေႃႇမႃးၸွမ်းၵၼ်။ ၼႆႉပဵၼ်သီႇၼႃႈၵွႆးၼေႃႈ။ ႁႃႈပႃးၵမ်းၼႆႉ တေၶႆႈထႅင်ႈၵွၼ်ႇ။ ပႃးၼိုင်ႈၼႆႉ ပဵၼ်ဢီႈသင် ပဵၼ်ၽြႃးၼႃႇ။ ၽြႃးၼႆႉ ၸွင်ႇသူႁူႉၸၵ်း ႁူႉၸၵ်း တေဝႃႈၼႆ။ ၽြႃးၼႆႉ ပဵၼ်ဢီႈသင်လႃႇ။ မိူဝ်ႈလဵဝ်တႄႉ ပဵၼ်မၢၵ်ႇဢုတ်ႇၵေႃႇပဵၼ်၊ မိူဝ်ႈလဵဝ်တႄႉ ပဵၼ် ပိူၼ်ႈဢဝ်တွင်းႁဵတ်း၊ မိူဝ်ႈလဵဝ်တႄႉ ပိူၼ်ႈဢဝ်ႁိၼ်ၼေႃႇ မွၵ်ႇမႆႇႁဵတ်း၊ မႃးမိူဝ်ႈလဵဝ်တႄႉ ပိူၼ်ႈတႅမ်ႈႁဵတ်း၊ မိူဝ်ႈလဵဝ်တႄႉ ပိူၼ်ႈဢဝ်လဵၵ်းႁဵတ်း တွင်းႁဵတ်း ၸိုၼ်းႁဵတ်း လေႃႇႁဵတ်း ငိုၼ်းႁဵတ်း ၶမ်းႁဵတ်း ၸႃႉၵႂႃႇ ၸိူဝ်းၼႆႉ ပဵၼ်ၽြႃး ဢၼ်ဝႃႈၼၼ်ႉ။ ၸၢတ်ႈမၼ်းၸဝ်ႈၵူႈပွၵ်ႈတႄႉ ပဵၼ်ၵလႃးဝႃႈ ဝႃႈၼႆႁင်းၵၼ်။ ၼႆႉတႄႉ ႁူႉၸၵ်းတႄႉ ႁူႉၸၵ်းယူႇ၊ ႁူႉၸၵ်းၵေႃႈ မၼ်းပႆႇၶႅမ်ႉ။ ၽြႃးပဵၼ်ၸဝ်ႈ ပေႃးၶႂ်ႈႁူႉၸၵ်း ပေႃးၼႆၸိုင် ႁဝ်းပေႃးမႃးၼင်ႇၵၼ် ဢေႃႈ ၽြႃးပဵၼ်ၸဝ်ႈၼႆႉ ယၢပ်ႇၼႃႇ ဝႃႈၼေႃႈ။ တႃႇတေပဵၼ်ၸဝ်ႈၽြႃးၼႆႉ ငၢႆႈၼႃႇ၊ တႃႇတေပဵၼ်ၸဝ်ႈၽြႃးၼႆႉ ငၢႆႈၼႃႇ၊ တႃႇၽြႃးတေပဵၼ်ၸဝ်ႈၼႆႉ ယၢပ်ႇၼႃႇ။ ဢေႃႈ ငၢႆႈငၢႆႈ။ ပေႃးတႃႇတေပဵၼ်ၽြႃးပဵၼ်ၸဝ်ႈၼႆႉ ငၢႆႈငၢႆႈ၊ တႃႇတေပဵၼ်ၸဝ်ႈၽြႃးတႄႉ ငၢႆႈၼႄႇ။ ၽႂ်ႁဵတ်းၵေႃႈပဵၼ်ဝႆႉ၊ ႁိုဝ်တေဝႃႈပဵၼ်လႃႇၼႆ။ မိူၼ်ၼင်ႇတၵႃႇၶဝ် မႆႉႁုင်းၵုင်းလၢင်း ဝဵင်းမွၵ်ႇ ဢႃႇ ၵႃႈမိူင်းမွၵ်ႇမႆႇၼႃႇ ပဵၼ်ၸဝ်ႈၽြႃး ၶဝ် လူဝ်ႇလၢႆသူႇၵႂႃႇသိုဝ်ႉတီႈၶဝ်တိၵ်းတိၵ်း။ ၽြႃးၼႆႉ ၶဝ်ပဵၼ်ၸဝ်ႈမၼ်း ၶဝ်ၼၼ်ႉ ငၢႆႈၼႃႇ။ ၶႂ်ႈပဵၼ်ၸဝ်ႈၽြႃးတႄႉ ငၢႆႈၼႃႇ။ သိုဝ်ႉၽႂ်ၵေႃႈလႆႈၼႃႇ ၶဝ်တႄႉ ၸဝ်ႈၽြႃးတင်းဝၢၼ်ႈၼႃႇ ၶဝ်တႄႉ။ တႃႇတေပဵၼ်ၽြႃးပဵၼ်ၸဝ်ႈၼႆႉ ဢဝ်ငၢႆႈငၢႆႈၵေႃႈၼႆႉ ပဵၼ်ၽြႃးမႃးယဝ်ႉ ပေႃးပဵၼ်ၸဝ်ႈပိူၼ်ႈသဵင်ႈသဵင်ႈ သုင်ႇသဵတ်ႈတၽူႇ မိူင်းၽိဝ်ပၢင် မိူင်းသၢင်သၢဝ်းထၢပ်ႈ ၶဝ်ပိူၼ်ႈမႃးမီးၶူဝ်ၵၢပ်ႈ ဢိင်ပိုင်ႈၵႃႈလီၼႆႉ တဵမ်ၽီသၢင်သတ်းၵူၼ်းတင်းသဵင်ႈၼႆႉ တႃႇပဵၼ်ၽြႃးယဝ်ႉ တႃႇတေပဵၼ်ၸဝ်ႈပိူၼ်ႈၼႆႉ ငၢႆႈငၢႆႈၼေႃႈ။ ဢေႃႈ ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ ယၢပ်ႇၵႃႈႁိုဝ်ၼေႃႈ။ သီႇသင်ႇၶေႇ ၸဵတ်းသင်ႇၶေႇ ပႅတ်ႇၵမ်ႇၽႃႇ 10,000 ပီမိူင်း ပွင်ထိူင်းထိူင်းပႆႇလႆႈ သမ်ႉပႆႇဝႃႈႁႂ်ႈလုၵ်ႉၵွၼ်ႇ လႆႈႁိပ်ႈႁိပ်ႈဝႆးဝႆးယဝ်ႉ တွင်ႈလႆႈပဵၼ်ၽြႃးမႃး။ တေႃႇတေပဵၼ်ၽြႃးမႃးလႄႈ ၸုၼ်ႉၸႃႉဢီႈသင်ၵွႆးၵွႆး ယင်ႇၵပရိၸႃႇၵ ဢဝ်တူဝ်သေလႄႈလူႇ၊ ၽရိယပရိၸႃႇၵ ဢဝ်မေးသေလႄႈလူႇ၊ ပုတ်ႉတပရိၸႃႇၵ ဢဝ်လုၵ်ႈသေလႄႈလူႇ၊ ၸီႇဝိတပရိၸႃႇၵ ဢဝ်ၸႂ်သေလႄႈလူႇ၊ ထႃႇၼပရိၸႃႇၵ ဢဝ်ဝၢၼ်ႈမိူင်းတိူင်းပဵၼ်ႇသေလႄႈလူႇ၊ ယင်ႇၵလၵ်ႉၶၼႃႇ ငႃးပႃးလႄႈ လူႇတၢၼ်းတဵမ်ထူၼ်ႈယဝ်ႉ ၸင်ႇဝႃႈပဵၼ်ၽြႃးၼေႃႈ။ ပဵၼ်ၽြႃးယဝ်ႉ တႃႇတေပဵၼ်ၸဝ်ႈပိူၼ်ႈၼႆႉ ဢဝ်သင်ႁဵတ်းပိူင်၊ ဢဝ်ၶၼ်ႇတီႇႁဵတ်းပိူင်ယဝ်ႉၼေႃႈ၊ ဢဝ်ၶၼ်ႇတီႇႁဵတ်းပိူင်မႃးယဝ်ႉ ၸင်ႇပဵၼ်ၽြႃး။ ၽြႃးၼႆႉပဵၼ်ၽႂ်၊ ပဵၼ်ၸဝ်ႈသိတ်ႉထၢတ်ႈ၊ ၸဝ်ႈသိတ်ႉထၢတ်ႈပဵၼ်ၽႂ်၊ ပဵၼ်သိတ်ႉထၢတ်ႈၵုမႃႇရ၊ သိတ်ႉထၢတ်ႈၵုမႃႇရ လုၵ်ႈၽႂ်၊ လုၵ်ႈသုထုထေႃးထၼ၊ သုထုထေႃးထၼ ယူႇမိူင်းလႂ်၊ ၵပ်ႉပီႇလဝတ်ႉ၊ ၵပ်ႉပီႇလဝတ်ႉ မိူင်းၽႂ်၊ ဢွၼ်တၢင်းပဵၼ်မိူင်းတပႄး ၸဝ်ႈယႃႇသေႇ။ ၵွပ်ႈပိူဝ်ႈၼႆ မၼ်းပဵၼ်ၶိူဝ်းၵလႃး။ ၼႆႉပဵၼ်ၽြႃး၊ ၽြႃးၼႆႉ မၼ်းပဵၼ်မဵဝ်းသင်၊ ပဵၼ်မဵဝ်းၵလႃး၊ ၵလႃးပဵၼ်မဵဝ်းသင်၊ ပဵၼ်မဵဝ်းတွင်းၸၢတ်ႈ၊ မဵဝ်းတွင်းၸၢတ်ႈ ပဵၼ်မဵဝ်းသင်၊ မၼ်းမေႃလၢတ်ႈ မၼ်းမေႃလၢတ်ႈ။ တွင်းၸၢတ်ႈၼႃႇ ၸၢတ်ႈၼိုင်ႈလႄႈၸၢတ်ႈၼိုင်ႈ မၼ်းၸဝ်ႈတွင်းၸေးၼႃႇ။ တိပၸၵ်ႉၶုၺၢၼ်ႇ တႃၸႅင်ႈလႅင်းသႂ် ႁၼ်တဵမ်တႃၽီတႃၵေႃႈၸႂ် ႁၼ်တဵမ်ၶူင်းၽီၶူင်းၵူၼ်း ဢမ်ႇမီးလႂ် ႁၼ်ၽၢၼ်ႇပေႃးႁၼ် ႁၼ်ၸွတ်ႇပေႃးသဵင်ႈ။ ၵွပ်ႈပိူဝ်ႈၼႆ ၸွင်ႇဝႃႈ ၽြႃးပဵၼ်ၸဝ်ႈၼႆႉ မေႃလၢတ်ႈၼႃႇ မေႃၸွႆႈၼူၺ်ႇၼႃႇ မေႃတူၺ်းၸႂ်ၽီၸႂ်ၵူၼ်းၼႃႇ မေႃသူႇၺၢၼ်ႇၼႃႇ လွမ်တူၺ်း ပုပ်ႉပဝိၼိသၺၢၼ်ႇ ဢႃႇသဝၺၢၼ်ႇတြႃး ၽြႃးပဵၼ်ၸဝ်ႈၼႆႉ မေႃၼႃႇ။ ၸွင်ႇဝႃႈ ၽီဢမ်ႇတၢၼ်ႇ ၵူၼ်းဢမ်ႇတၢၼ်ႇ သၢင်ဢမ်ႇတၢၼ်ႇ သတ်းဢမ်ႇတၢၼ်ႇ တင်းသဵင်ႈတင်းလၢႆ ပဵၼ်ၸဝ်ႈၼိပ်ႉပၢၼ်ႇတင်းသဵင်ႈဢေႃႈ။ ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ လိူဝ်ၽီသၢင် ၵူၼ်း ၵူၼ်းသတ်းတင်းသဵင်ႈလႄႈ ၸင်ႇႁွင်ႉဝႃႈ ၽြႃးပဵၼ်ၸဝ်ႈႁဝ်းယဝ်ႉၼေႃႈ။ တႃႇပဵၼ်ၸဝ်ႈၽြႃးတႄႉ တၵႃႇၶဝ်ၵေႃႈႁူႉလူး။ တႃႇၽြႃးပဵၼ်ၸဝ်ႈၼႆႉ မၼ်းယၢပ်ႇသေပိူၼ်ႈသဵင်ႈသဵင်ႈၼႆ။ ၵွပ်ႈပိူဝ်ႈၼႆလႄႈ ႁႂ်ႈႁူႉၸၵ်းသေၵမ်းဝႃႈ ဢေႃႈ ၽြႃးပဵၼ်ၸဝ်ႈၼႆႉ ယၢပ်ႇတႃႇၼႆႉႁွႆး၊ ၸုၼ်ႉၸႃးလႆႈတႃႇၼႆႉ ၸွင်ႇပဵၼ်ၽြႃးဝႆႉ၊ ၶၼ်ႇထီႇလႆႈတႃႇၼႆႉ ၸွင်ႇပဵၼ်ၽြႃးဝႆႉ။ ပိူၼ်ႈဝူၼ်ႉၸိူင်ႉၼႆ။ တၵႃႇမႃးႁဝ်းၶဝ် ၼုမ်ႇထဝ်ႈၸဝ်ႈၶႃႈ ယိင်းၸၢႆးၶဝ် ၼႆႉပဵၼ်ပႃးၼိုင်ႈၼႃႇ ၼႆႉပဵၼ်ပႃးၼိုင်ႈ။ ယူဝ်း တြႃးၵႃႈၼႆႉ ႁူႉၸၵ်းလီလီ။ ၵလႃးၼႆႉ ပဵၼ်မဵဝ်းသင်၊ တြႃးလိၵ်ႈ ၼမ်ႉမိုၵ်းမုၵ်းၼႆႉ ပဵၼ်လိၵ်ႈမႃး ဢမ်ႇၸႂ်ႈ။ တြႃးၼႆႉ တြႃးၼႆႉ မီးတီႈႁဝ်းဢဝ်၊ ပေႃးဢဝ်တြႃးၵေႃႈ တေပဵၼ်တြႃးယဝ်ႉ၊ ပေႃးဢမ်ႇဢဝ်ၵေႃႈ တေပဵၼ်လိၵ်ႈယဝ်ႉ။ ၵူၼ်းႁဝ်းၵႆႉလၢတ်ႈၼႃႇမႆႈ ပေႃးပိူၼ်ႈပၢင်းၵႂႃႇထွမ်ႇပေႃးၼႆဝႃႈ ဢေႃႈ ႁိူၼ်းၼၼ်ႉႁိူၼ်းၼႆႉ ၶႃႈႁဵတ်းပွႆးလိၵ်ႈၶဝ်ဝႃႈ ၵႂႃႇပၢင်းသူၸဝ်ႈ ၽိတ်ႈသူၸဝ်ႈ တဵမ်ထဝ်ႈတဵမ်ၼုမ်ႇ ၵႂႃႇထွမ်ႇၶႃႈလူး။ ၵႂႃႇႁူမ်ႈလူႇႁူမ်ႈတၢၼ်းဢဝ်ၶႃႈ။ ၵေႃႈၼႆႉ သမ်ႇမႃႇၺႃႇ ဢူၺ်းၵေႃႉ ဢမ်ႇၼၼ်ၵေႃႈ ၺႃးပီႈၺႃးၼွင်ႉ တင်းတင်းၵႃႈလႂ်မႃး ၵႂႃႇထွမ်ႇတြႃးမႃးၶႃႈ။ ၼႆ 10 ၵေႃႉ တေမီးၼိုင်ႈၵေႃႉဝႆႉၼေႃႈ။ ပေႃးဝႃႈ ၵႂႃႇထွမ်ႇတြႃးမႃးၼႆ ၵေႃႉၼၼ်ႉ မၼ်းဢဝ်ဢႃႈၼႃႇ၊ မၼ်းဢဝ်ဢႃႈ၊ ဢၼ်တြႃးႁေႃးဝႆႉၼႆႉ မၼ်းဢဝ်ဢႃႈ၊ ၵႂႃႇထွမ်ႇတြႃးမႃးၶႃႈ ၼႆ။ လဵဝ်ၵမ်းၼႆႉ ပေႃးပေႃႇမႃး မၢင်ၵေႃႉ ၵႂႃႇလႂ်မႃးၶႃႈ၊ ၵႂႃႇထွမ်ႇလိၵ်ႈမႃးၶႃႈၼႆ။ ပေႃးထွမ်ႇလိၵ်ႈမႃးၼႆ မၼ်းဢဝ်ႁႂ်ႈၶေႃးၵမ်းၼႆႉ မၼ်းဢဝ်ဢႃႈ၊ ပေႃးထွမ်ႇလိၵ်ႈမၼ်းၼႆယဝ်ႉဢႃႈ။ တြႃးၼႆႉ မၼ်းဢဝ်ယဝ်ႉဢႃႈ။ မၼ်းမီးၼႂ်းၸႂ်ဢီးလႄႈ မႆႈ ဢၵျွင်းဢႃႈ လွင်ႈၵျၢင်ႉပဵၼ်ႁိုဝ် လွင်ႈၵမ်ပဵၼ်ႁိုဝ် လွင်ႈလူႇပဵၼ်ႁိုဝ် လွင်ႈတၢၼ်းပဵၼ်ႁိုဝ် တြႃးၽြႃးပဵၼ်ၸဝ်ႈ လႆႈႁေႃးဝႆႉၸိူင်ႉႁိုဝ် မၼ်းမႃးတွင်းမႃးယဝ်ႉ။ ပေႃးၵႂႃႇထွမ်ႇလိၵ်ႈၼႆ ၽွင်ႈပိူၼ်ႈႁေႃးလိၵ်ႈဝႆႉၼႃႇဝႆႉ မၼ်းၵႂႃႇထွမ်ႇႁေမႃးယဝ်ႉၼႃႇ။ ယိၼ်းဝႆႉလူး မၼ်းဢဝ်ယဝ်ႉၼႃႇ လႆႈမႃးယဝ်ႉ တြႃးမီးယဝ်ႉၼႃႇ။ ၸွင်ႇဝႃႈ တြႃးၼႆႉ မီးတီႈႁဝ်းဢဝ်ယဝ်ႉ မီးတီႈႁဝ်းယုမ်ႇယဝ်ႉ။ ပေႃးႁဝ်းယုမ်ႇၵေႃႈ ပဵၼ်တြႃးယဝ်ႉ၊ ပေႃးဢမ်ႇယုမ်ႇၵေႃႈ ဢမ်ႇပဵၼ်တြႃးလႆႈ။ လၢတ်ႈမၢၼ်ႇမၢၼ်ႇၵၢၼ်ႇၵၢၼ်ႇ တၢၼ်ႇလႂ်ၵေႃႈ ပေႃးဢမ်ႇယုမ်ႇၵေႃႈ ဢမ်ႇၸႂ်ႈတြႃးလႆႈ။ ပေႃးႁဝ်းယုမ်ႇၵေႃႈ တေပဵၼ်တြႃးယဝ်ႉ။ ၵွပ်ႈပိူဝ်ႈၼႆ တြႃးတေႃႇၽြႃးပဵၼ်ၸဝ်ႈၼႆႉ လီယုမ်ႇသေၵမ်း။ မဵဝ်းလီယုမ်ႇၵေႃႈ လူဝ်ႇယုမ်ႇ၊ မဵဝ်းဢမ်ႇလူဝ်ႇယုမ်ႇၵေႃႈ ယႃႇပေယုမ်ႇ။ သမ်ႉမႃးၼႆၼႆႉ တြႃးၼႆႉ ငၢႆႈငၢႆႈၼေႃႈ။ ၽြႃးပဵၼ်ၸဝ်ႈလႄႈ တြႃးၼႆႉ ၽႂ်ပေႃးဢွၼ်တၢင်းဢေႃႈၼႆ ပေႃးသၽႃႇဝမၼ်းတႄႉ တြႃးပေႃးဢွၼ်တၢင်းၽြႃး သမ်ႉပႆႇဝႃႈၵွၼ်ႇတူၺ်းလူး။ မၢင်ၵေႃႉႁေႃးၸိူင်ႉၼႆ ၽြႃးပေႃးဢွၼ်တၢင်းတြႃး ၵေႃႈ ၵေႃႈဝႃႈႁိုဝ်။ ပေႃးတေဢဝ်ၵျၢမ်းမၼ်းဝႃႈတႄႉ တြႃးၼႆႉပေႃးဢွၼ်တၢင်း သမ်ႉဝႃႈၼႆၵမ်းၼႆႉ ဢၵျၢမ်းဢၼ်ၸၢင်ႈၶဝ်လႆႈယိၼ်းမႃးၼႃႇ ႁိုဝ်လႄႈဝႃႈ ၽြႃးပဵၼ်ၸဝ်ႈၼႆႉ ပေႃးဝႆႉတြႃးလႃႇၼႆ ၽြႃးပဵၼ်ၸဝ်ႈၼႆႉ ဢမ်ႇၵျၢင်ႉၸွမ်းတြႃးၼႆႉ တေပဵၼ်ၸဝ်ႈၽြႃးလႆႈႁႃႉ။ ၽြႃးပဵၼ်ၸဝ်ႈၼႆႉ ဢမ်ႇမီးၸႂ်တြႃးၼၼ်ႉ တေပဵၼ်ၽြႃးပဵၼ်ၸဝ်ႈလႆႈႁႃႉ။ မိူဝ်ႈမၼ်းပဵၼ်သုတေႃႇၵွင်းဢလွင်းၶဝ်ၸဝ်ႈၵေႃႈလႆႈသင်၊ မိူဝ်ႈတုၵ်ႉၶၸရိတ်ႉတႃႇၵေႃႈလႆႈသင်၊ မိူဝ်ႈပဵၼ်ၶုၼ်ႁေႃၶမ်း သထေးဢၼႃႇထပိင်ႇၸ ၵႂႃႇၶုမ်မဵဝ်းမဵဝ်း ပေႃးဢမ်ႇႁၼ်ၸွမ်းတြႃးလႄႈ ပေႃးဢမ်ႇၵျၢင်ႉၸွမ်းတြႃးၼႆႉ တေပဵၼ်ၽြႃးပဵၼ်ၸဝ်ႈလႆႈႁႃႉ။ ၵွပ်ႈပိူဝ်ႈဝႃႈ တြႃးၼႆႉ ပေႃႇမႃးယဝ်ႉ ၽြႃးပဵၼ်ၸဝ်ႈပေႃႇ၊ ၽြႃးပဵၼ်ၸဝ်ႈ တွင်းဝႃႈ တွင်းၸၢတ်ႈၼႆႉ တွင်းဝႃႈ လၢတ်ႈဢဝ်တြႃးၼၼ်ႉ ၶိုၼ်းလၢတ်ႈၶိုၼ်းၼႃႇ တွင်းဝႃႈ တြႃးၽြႃးပဵၼ်ၸဝ်ႈ တြႃးၽြႃးပဵၼ်ၸဝ်ႈၼႆႉ တွင်းဝႃႈ တြႃးပေႃႇတၢင်းၽြႃး ႁႂ်ႈႁူႉၸၵ်းလီလီ လႆႈပဵၼ်ပႃးၼိုင်ႈၼေႃႈ။ ၼႆႉသွင်ပၢဝ်ႉၼေႃႈ။ ယွၵ်ႇၶိုၼ်ႈထႅင်ႈ သွင်သၢမ်ပႃးၼွႆႉ။ သင်ႇၶႃႇပႃးၼိုင်ႈ ႁႂ်ႈႁူႉၸၵ်းလီလီ။ သင်ႇၶႃႇၼႆႉ ၵွမ်ႉတေႃႇတွင်ႇၵႃႈဝႃႈ သင်ႇၶႃႇဢၼ်ၵႂၢင်ႈၼႃႇသေပိူၼ်ႈ မီးသင်ႇၶႃႇရ။ သင်ႇၶႃႇရလႄႈ လေႃးၽသင်ႇၶႃႇရ တေႃးသသင်ႇၶႃႇရ မေႃးႁသင်ႇၶႃႇရ ဢဝိၸ်ႉၸႃႇသင်ႇၶႃႇရ လွင်ႈႁၵ်ႉလွင်ႈပႅင်း လွင်ႈၶႂ်ႈလႆႈၶႂ်ႈၵိၼ် ၶႂ်ႈၵႂႃႇ ၶႂ်ႈႁူႉၶႂ်ႈႁၼ် ၶႂ်ႈႁူႉၶႂ်ႈထွမ်ႇ ၶႂ်ႈယိၼ်း ၶႂ်ႈမူၼ်ႈၶႂ်ႈပျေႃႇ ၸႃႉပၢတ်ႇ ၸိူဝ်းၼႆႉ ပဵၼ်လေႃးၽသင်ႇၶႃႇရလၢႆလၢႆ လႄႈၵေႃႈ ႁူႉၸၢင်ႈလီလီယဝ်ႉ။ ပေႃးပူၼ်ႉၼႂ်းလေႃးၽသင်ႇၶႃႇရတႄႉ တေႃးသသင်ႇၶႃႇရ မေႃးႁသင်ႇၶႃႇရလႄႈၸိုင် ၼိပ်ႉပၢၼ်ႇတေၸမ်ယူႇယဝ်ႉၼေႃႈ။ သင်ႇၶႃႇဢရိယဢုပုၶဝ်တႄႉ ၶဝ်ႈမိူင်းၼိပ်ႉပၢၼ်ႇယဝ်ႉၼေႃႈ။ တႃႇသုပတိပၼ်ႇၼေႃႇၶဝ် ၶိုၼ်းလႆႈပဵၼ် ရႁၼ်းတႃႇသေ ၶဝ်ႈၼိပ်ႉပၢၼ်ႇသေ ပဵၼ်ၽြႃးပဵၼ်ၸဝ်ႈ ပဵၼ်သိၵပုတ်ႉထ ၶဝ်ႈၼိပ်ႉပၢၼ်ႇသေၼေႃႈ။ သင်ႇၶႃႇတိုၵ်ႉႁေႃးတြႃးပၼ် တၢင်ၽြႃးပဵၼ်ၸဝ်ႈ မိူဝ်ႈလဵဝ်ၼႆႉၵေႃႈ ပဵၼ်သင်ႇၶႃႇယူႇယဝ်ႉ။ သင်ႇၶႃႇ ဢရိယသင်ႇၶႃႇ ပုၵ်ႉၵေႃႈ သင်ႇၶႃႇဢုပုၸႃႉၵႂႃႇ လႆႈၵျၢင်ႉလႆႈၵမ် လႆႈမီးသိၵ်ႉၶႃႇပုၵ်ႉတေႃႇတၢင်ႇ လႆႈၵေႃႈႁွင်ႉဝႃႈသင်ႇၶႃႇ။ လွင်ႈဢၼ် မိူဝ်ႈၽုၵ်ႈမိူဝ်ႈႁိုဝ်း ႁဝ်းၵေႃႈ ဢိုပ်းလႆႈႁႃဝႆႉႁဵတ်းဝႆႉၵေႃႈ ပဵၼ်သင်ႇၶႃႇဝႆႉ။ ၵူဝ်မၼ်းမႅၼ်ႈလႆႈဝူၼ်ႉတူၺ်း ၽူၺ်ႇၽၢၼ်ႇၸဵၼ်းၸႃးၵေႃႈ ပဵၼ်သင်ႇၶႃႇ။ ႁဝ်းႁူႉၸၵ်းသေၵမ်း ၼႆႉပဵၼ်သင်ႇၶႃႇ ၵူႈလွင်ႈလွင်ႈယဝ်ႉ။ ၼႆႉပဵၼ်ပႃးၼိုင်ႈၼေႃႈ။ ယဝ်ႉ ၵမ်းၼႆႉ ပေႃႈမႄႈႁဝ်း ႁဝ်းႁူႉၸၵ်း ပေႃးႁူႉၸၵ်းပေႃႈမႄႈပႃးၼိုင်ႈ ပေႃးၼႆၸႃႉယဝ်ႉၼႆ တွင်းၽႂ်ႁူႉၸၵ်းၼႆ ၵမ်ႈၽွင်ႈဝႃႈ ႁူႉၸၵ်း သူပဵၼ်လုၵ်ႈၽႂ်၊ ၵဝ်ပဵၼ်လုၵ်ႈၶိင်းၸၢင်း၊ ၵဝ်ပဵၼ်လုၵ်ႈၼၢႆးၼၢင်း၊ ၵဝ်ပဵၼ်လုၵ်ႈၼၢႆးၸိုၼ်ႈ၊ ၵဝ်ပဵၼ်လုၵ်ႈၶမ်းလႅင်၊ ၵဝ်ပဵၼ်လုၵ်ႈၶိင်းသႅင်။ ၸႂ်ႈ ဢၼ်ၸႂ်ႈတႄႉ ၸႂ်ႈမၼ်းပႆႇပဵၼ်ၶႅပ်း ၸႂ်ႈၽႅပ်ႉၽႅပ်ႉၽႅပ်ႉပႆလူး။ ပေႃးပႆႇႁူႉၸၵ်းလီလီ ႁႂ်ႈႁူႉၸၵ်းလီလီ ၸိူင်ႉႁိုဝ်လႃႇ။ ဢေႃႈ ၵဝ်ပဵၼ်ၵူၼ်းမႃးၸၢတ်ႈၼႆႉ မိူဝ်ႈမႄႈၵဝ်တိုၵ်ႉပႃးဝႆႉ မီးယူႇၼႂ်းတွင်ႉ ဢဝ်လွင်ႈၵွင်ႉၼွၼ်းယူႇၼႂ်းပုမ် ၼၵ်းၼႃပႃးပၢၼ် မႄႈၵဝ်ပႃးၶဝ်ႈဝၢၼ်ႈဢွၵ်ႇဝၢၼ်ႈ ပႃးလုၵ်ႉပႃးၼွၼ်း ပႃးၶွၼ်းပႃးၵႂႃႇ ပႃးပႆပႃးဢႆပႃးလၢတ်ႈ တုၵ်ႉၶဢုပၢတ်ႈၼႃႈတၢင်းဝွင်ႈၵၢင် တင်ႈဢဝ်လိူၼ် 1 တေႃႇ 10 လိူၼ် မႄႈၵဝ်တေၵိူတ်ႇဝၼ်းလႂ် မႄႈၵဝ်သမ်ႉပေႃး ၸႂ်ၸပ်းၸႂ်ပဵၼ် တွင်ႉမၼ်းၵႅၼ်ႇမိူဝ်ႈလႂ်ၵေႃႈ ၶႄႉတေၵိူတ်ႇႁိုဝ် သမ်ႉပေႃးမႆႈၸႂ်ယူႇသေႇသေႇ ၼႆသေယဝ်ႉၵႃႈ သမ်ႉပႃးၵႂႃႇတၢင်းႁွင်ႇတၢင်းၸၢၼ်း ၵဝ်ယူႇၼႂ်းတွင်ႉမႃး မႄႈၵဝ်ၵေႃႈ ပိူၼ်ႈႁွင်ႉဝႃႈမႄႈမၢၼ်ႈ ၸူဝ်ႈၵဝ်ပႆႇၵိူတ်ႇၼႃႇ မႄႈၵဝ်ပႃးလုၵ်ႈပႃးၼွၼ်း တုၵ်ႉၶၶၢၼ်ၸႂ် ၵူႈလွင်ႈလွင်ႈယဝ်ႉ ထိုင်ၵဝ်ၵိူတ်ႇဢွၵ်ႇမႃးယဝ်ႉ ၵမ်းၼႆႉ ပေႃးဝႃႈတႅၵ်ႇပဵၼ်ၵူၼ်းမႃးယဝ်ႉ မႄႈၵဝ်ၵေႃႈ ဢဝ်ၼမ်ႉၼူမ်းမူၼ်းသွမ်ႈပၼ် ၼႃႇ သွမ်ႈပၼ် ၼင်ႇႁိုဝ်ပေႃးၸဵဝ်းယႂ်ႇမႃးၵႃႈသုင်ယဝ်ႉ။ မႄႈၵဝ်ၵေႃႈ သွၼ်တႄႉတႄႉယဝ်ႉ သွၼ်လၢတ်ႈသွၼ်ၸႃ သမ်ႉပေႃးသွၼ်ၵႂႃႇသွၼ်ပႆ ၵူႈလွင်ႈလွင်ႈယဝ်ႉ။ တေမိူဝ်ႈတႄႇၸႃႉ ၵေႃႈ ၵိုင်ႇၵၢင်ႇ ၸၢင်ႈၽၢင်ၸၢင်ႈၵၢၼ်း ၸၢင်ႈၵၢၼ်း ၸၢင်ႈၽၢင်ၸၢင်ႈၵၢၼ်း ၶိုင်ၼၼ်ႉမႃး ၸၢင်ႈၼင်ႈ သႂ်ႇသႂ်ႇမႃး ၸၢင်ႈယၢင်ႈၸၢင်ႈပႆ ႁဵတ်းလႆႈတိၵ်းတိၵ်း တေႃႇပေႃးပဵၼ်ၵူၼ်းမႃး ၵူၼ်းႁၢတ်ႈၵူၼ်းႁၢႆး မေႃလဵင်ႉၵႂၢႆးလဵင်ႉဝူဝ်း မေႃၶႂ်ႈလႆႈၶူဝ်းလႆႈငိုၼ်းလႆႈၶမ်းမႃး သမ်ႉပေႃးထိုင်ပဵၼ်မၢဝ်ႇ သမ်ႉပေႃးထိုင်ပဵၼ်သၢဝ် သမ်ႉပေႃးထိုင်ဢဝ်ၵၼ်ၼႆ ဢေႃႈ ၵုင်ႇၶႃႈၵျေးၸူး ပေႃႈမႄႈၼႆႉ ယႂ်ႇႁွႆး ပေႃႈၵဝ်ၵေႃႈႁႃမႃး မႄႈၵဝ်ၵေႃႈလူမ်လႃး သမ်ႉပေႃးဢမ်ႇပၼ်တၢႆႁွႆး သမ်ႉပေႃးဢမ်ႇပၼ်တၢႆႁွႆး ဢမ်ႇၸႂ်ႈဝႃႈ ၵိူတ်ႇလၢႆလၢႆပုၵ်ႉလႄႈ မႄႈၵဝ်လုၵ်ႉၵႂႃႇ ၵဝ်လုၵ်ႉလႅၼ်ႈႁႂ်ႈ ဢမ်ႇၸႂ်ႈႁွႆး ၵဝ်ပဵၼ်ၵူၼ်းဢူႈမႄႈၵဝ်လူမ်လႃး ယၢပ်ႇတၢၼ်ႇၼႆႉႁွႆး ယၢပ်ႇတၢၼ်ႇၼႆႉ ၵဝ်ၼႆႉဢမ်ႇတၢၼ်ႇႁၢႆႉတေႃႇပေႃႈမႄႈၵဝ်ဢေႈ ၵဝ်ၼႆႉဢမ်ႇတၢၼ်ႇဝႃႈႁၢႆႉတေႃႇပေႃႈမႄႈ ၵဝ်ၼႆႉတၢၼ်ႇၸႂ်ယဵၼ်ၸႂ်ငႄႈ မႄႈၵဝ်ဝႃႈၵေႃႈလူဝ်ႇသူႈ ဢူႈၵဝ်ဝႃႈၵေႃႈလူဝ်ႇထွမ်ႇ ၵဝ်တေဢမ်ႇဢဝ်ၸႂ်သွမ်ႇတေႃႇပေႃႈမႄႈၵဝ် ၵဝ်တေဢမ်ႇဢဝ်ၸႂ်ႁၢႆႉၵဝ်တေႃႇပေႃႈမႄႈၵဝ် ၵဝ်တေဢမ်ႇဢဝ်တၢင်းၵွင်ႉတၢင်းလႃႇ တၢင်းဢႃႇၵႃႇၼႆႉ တၢင်းဢႃႇၵႃႇၵဝ်ၼႆႉ တေဢမ်ႇဢဝ်ပူၼ်ႉပေႃႈပူၼ်ႉမႄႈၵဝ်ဢေႈ။ ပေႃးဝႃႈၼႆၸိုင် ပဵၼ်ၵူၼ်းႁူႉၸၵ်း ပဵၼ်ၵူၼ်းႁူႉၸၵ်းဢေႃႈၼေႃႈ။ ၵမ်ႈၽွင်ႈၼႆႉ မၼ်းႁူႉၸၵ်းဢေႃႈၼႃႇ။ ႁိုဝ်လႄႈဝႃႈ ၵူၼ်းႁူႉၸၵ်းမီးမႃးၼႃႇ။ မိူဝ်ႈလဵၵ်ႉတႄႉ မႄႈတၼ်းဝႃႈ လုၵ်ႈၵဝ် လုၵ်ႈၵဝ် ဝႃႈၼႆ။ ယႂ်ႇမႃးၵႃႈသုင်မႃး မေႃၵႂႃႇမေႃပႆ မေႃဢၢႆမေႃလၢတ်ႈ လႃႇသၢတ်ႈလႃႇတွၵ်ႇလႃႇတမ် ပေႃးၸႂ်လမ်မႃး ထၢမ်ပေႃႈဢူႈၵေႃႈမီး ထၢမ်ပေႃႈမႄႈၵေႃႈမီး။ ငရၢႆးၵေႃႈ သမ်ႉပၢႆႈဢမ်ႇၵူဝ် ထၢမ်လဝ်ႈၵွၵ်းႁူဝ်မႄႈ လႆႈတိၼ်ပိတ်ႉၵေႃႈတေမီး။ ငရၢႆးၵေႃႈ သမ်ႉဢမ်ႇၵူဝ် လဝ်ႈၶၢမ်ႇဢဝ်ၵွၵ်းႁူဝ် ထၢမ်ဢဝ်လႅဝ်းၽၼ်းၶေႃးဢူႈၵေႃႈတေမီး။ ၸိူဝ်းၼႆႉ တွၵ်ႇတေဝႃႈ ၵူၼ်းႁူႉၸၵ်း ဢမ်ႇႁူႉၸၵ်းလႆႈ ဢမ်ႇႁူႉၸၵ်းပေႃႈမႄႈလႆႈၼေႃႈ။ ၵူၼ်းႁူႉၸၵ်းပေႃႈမႄႈၼႆႉ ပိူၼ်ႈႁူႉဝႃႈ ဢေႃႈ ၵဝ်လႆႈပဵၼ်ၵူၼ်းမႃး ထုၵ်ႇယုမ်ႇယမ်ၵၢမ်ႇပေႃႈမႄႈ ၼႆ။ မၢင်ၵေႃႉမၢင်ၵူၼ်းၼၼ်ႉၼႆႉ ၵႂႃႇၵႂႃႇပႆပႆ တၵ်းပၢၵ်ႇၼႃႈပေႃႈပၢၵ်ႇၼႃႈမႄႈ လွင်ႈယဵၼ်ယဵၼ်ၼၼ်ႉ ဢမ်ႇမီးလႃးလႃး ၵႂႃႇၵႂႃႇမႃးမႃး ပိတ်ႉၸပ်းတိၼ်မႃးပၵ်းႁိုဝ် ၽႂ်ၸႂ်မႃးၶႅမ်ႉၶၢႆႉၼႆ ႁႂ်ႈၵေႃႈတေမီးလူးၵွၼ်ႇ တေမီးလူးၵွၼ်ႇ။ ၵေႃႈထၢင်ႇမၢင်ဝႃႈ ဢေႃႈ ၵၼ်ႇတေႃးမႄႈႁဝ်းၶႃႈ ၵၼ်ႇတေႃးပေႃႈႁဝ်းၶႃႈ ၵႃႈၼႃႈမႃးတႃ တေၼင်ႈၶူပ်းၼင်ႈၵႂၢမ်း ၼင်ႈၵႂၢမ်းၼင်ႈၵႂႃႇ ယႃႇပေထၢင်ႇတေၵိူဝ်း ပႆတၢင်းယွပ်ႇယိူဝ်းယိူဝ်း ၵေႃႈၵူၼ်းပဵင်းႁူမၼ်းလီၵူဝ် ၵူၼ်းႁဝ်းမိူဝ်ႈလဵဝ်ၼႆႉ တွင်းဝႃႈဢမ်ႇႁူႉၸၵ်းပေႃႈမႄႈ ဢမ်ႇႁူႉၸၵ်းပေႃႈမႄႈၼေႃႈ။ ပေႃးႁူႉၸၵ်းပေႃႈမႄႈၼႆႉ ပဵၼ်ၵူၼ်းယၢဝ်းၼေႃႈ။ ပေႃးပႆႇႁူႉၸၵ်းပေႃႈမႄႈၼႆႉ ပိူၼ်ႈႁွင်ႉဝႃႈ ယုၵ်ႉၼၢမ်ႇယၢဝ်းၵူၺ်းၼေႃႈ။ ပေႃးယုၵ်ႉမၼ်းၶၢမ်ႇ မၼ်းၼၢမ်ႇမၼ်းမီးၼႆၵေႃႈ တေႁၢႆလၢႆၵႂႃႇႁင်းမၼ်းယၢဝ်း ယႃႇၵဵပ်းယႃႇၵမ်ဢၼ်ၼၼ်ႉၼေႃႈ။ ၵူၺ်းၵႃႈ ၵူၼ်းႁဝ်းၼႆႉ တႃႇတေႁူႉၸၵ်းပေႃႈမႄႈၼႆႉ ၵႄႇၼႃႇၼေႃႈ။ ပေႃးပေႃႈမႄႈၸၢင်ႈပွင်ႉ သမ်ႉဢဝ်သင်ၼႂ်းတွင်ႉၼႂ်းၸႂ် ၵႆႉၸႂ်လမ် ယူႇၸမ်ၵၼ် သမ်ႉပဵၼ်ယူႇၵႆဢဝ်ၼႆ။ ယူႇၸမ်ပဵၼ်ယူႇၵႆ ၵိၼ်ၶူဝ်လႆႈ ပေႃးၶႂ်ႈၸပ်းၵၼ် ဢၢႆႈဢိူၺ်း ဢိူၺ်း မႂ်းယႃႇမႃးၶိုၼ်းႁိူၼ်းၵဝ် ပေႃးမႂ်းဢဝ်ၵွၼ်ႇ မႂ်းဢဝ်ၵွၼ်ႇၼႆ ပေႃးမႂ်းၼၢၼ်ႇမႂ်းႁႂ်ႈၼႆ ႁဝ်းဝႃႈမႂ်း ၵမ်းၶိုၼ်း ၵမ်းၶိုၼ်း ၵမ်းသင်ႇ ယီႈမႃးႁိူၼ်းမႃး သမ်ႉဝႃႈမႂ်း ပဵၼ်ဢူႈႁဝ်းမၢၼ်ႇမၢၼ်ႇ ပဵၼ်မႄႈႁဝ်းမၢၼ်ႇမၢၼ်ႇၼႆႉ သမ်ႉပႆဝႃႈ ၵမ်းသင်ႇမႄႈဝႃႈလႄႈ သမ်ႉဝႃႈႁႂ်ႈလူးၵွၼ်ႇ ႁဝ်းသမ်ႉမိူဝ်းၵွင်ႈမိူဝ်းၵၢႆ ပေႃးဢူႈမႄႈႁဝ်းပဵၼ် ထပၢႆမွင်းတၢႆႁႂ်ႈလူးၵွၼ်ႇ။ ဢေႃႈ ၼႆႉ တွင်ႈတေႁူႉၸၵ်း တွင်ႈတေႁူႉၸၵ်း ႁႃႉ တၵႃႇၶဝ် သင်ၽဵင်ႇတြႃးဝႃႈၼႆ ၵူၼ်းႁူႉၸၵ်း ၼေႃႈ။ ယူႇၸမ်ပဵၼ်ၵႆ ပဵၼ်ၶူႈလႆႈ ပေႃးၸပ်းၵၼ် ၵေႃႈသမ်ႉဝႃႈ ၶိင်းထဝ်ႈလူင်ၼႆႉ ၼၢႆးထဝ်ႈလူင်ၼႆႉ။ ဝႃႈႁိုဝ်ၵေႃႈ သုတိမၼ်းပေႉလုၵ်ႈဢွၼ်ႇယဝ်ႉၼႃႇ ႁႅင်းသဵင်ႈယဝ်ႉလူး။ ဝႃႈႁိုဝ်ၵေႃႈ မၼ်းပေႉၵူၼ်းၼုမ်ႇယဝ်ႉၼႃႇ။ ၶိင်းထဝ်ႈလူင်ၼႆႉ ၸၢင်ႈပွင်ႇ ၼၢႆးထဝ်ႈလူင်ၼႆႉ ၸၢင်ႈပွင်ႇ ဢမ်ႇႁဵတ်းၼႆ တီႈတီႈတဵၵ်းတဵၵ်း ပေႃးၼႆၶွင် ယၢပ်ႇဢိူဝ်ႈၼႃႇ ယၢပ်ႇတဵၵ်းတဵၵ်းယဝ်ႉ။ ယဝ်ႉ ၵမ်းၼႆႉ ပေႃးၶႂ်ႈယူႇၵႆပဵၼ်ၸမ် ပေႃးၵူၼ်းႁူႉၸၵ်းပေႃႈမႄႈၼႆႉ ယူႇၵႆပဵၼ်ၸမ်ၼႃႇ။ ႁဵတ်းဝႃႈ ယူႇၵႆပဵၼ်ၸမ် ဢဝ်ၽူဝ်ၵႂႃႇၶိုၼ်ႈႁိူၼ်း ဢဝ်ၽူဝ်လႄႈ ၵႂႃႇၶိုၼ်ႈႁိူၼ်းၶိုၼ်ႈယေး ၵႂႃႇပဵၼ် ၼႃႈႁိူၼ်းၼႃႈယေး ၵႂႃႇၶိုၼ်ႈပႂ်ႉပိူၼ်ႈ ဢဝ်မေးသေလႄႈ ၵႂႃႇၶိုၼ်ႈၶူၺ်ပိူၼ်ႈ။ ပေႃးၼႆၸိုင် ဢေႃႈ ၶုၵ်းၸႂ်ပေႃႈၵဝ်တုၵ်ႉၶ မႄႈၵဝ်ၶၢၼ်ၸႂ်။ ၵၢၼ်မိူဝ်ႈလႂ် ႁဝ်းတူဝ်ႁဝ်းတၼ်းမႃးၸွႆႈပၼ်ပေႃႈပၼ်မႄႈႁဝ်း တၢၼ်ႇယေးဝၼ်းၵေႃႈ ပဵၼ်ယေးဝၼ်း၊ တၢၼ်ႇယေးဝူင်ႈၵေႃႈ ပဵၼ်ယေးဝူင်ႈ၊ တၢၼ်ႇယေးလိူၼ်ၵေႃႈ ပဵၼ်ယေးလိူၼ်။ လိူဝ်သေၼၼ်ႉ ၵႃးဢွၵ်ႇဝႃႇလိူၼ်ႁႃႈမႃး မိူဝ်းပုၵ်ႉၸေႃႇၵၼ်ႇတေႃးပေႃႈမႄႈ ၵူဝ်လႆႈၽိတ်းၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၸိူဝ်းၼႆႉၸိုင် ပဵၼ်ၵူၼ်းႁူႉၸၵ်းပေႃႈမႄႈ ယူႇၵႆၵေႃႈ ပဵၼ်ၸမ်ယဝ်ႉ၊ ယူႇၵႆၵေႃႈ ပဵၼ်ၸမ်ယဝ်ႉ။ ဢမ်ႇထၢင်ႇဝႃႈ သမ်ႉပေႃးယူႇၼႂ်းတၵ်းဝၵ်းၼႂ်းၶဝ်ႇၵႄႈလႄႈ ဢမ်ႇထၢင်ႇဝႃႈ သမ်ႉပေႃးၵွတ်ႇၶေႃးၵၼ်သေသေ ၵူၼ်းႁၵ်ႉၵၼ် ဢမ်ႇၸႂ်ႈၸိူင်ႉၼႆ ဢမ်ႇၸႂ်ႈၸိူင်ႉၼႆ။ ၶွင်ဝႃႈ ယူႇၵၼ်ၵႆၵေႃႈ ယူႇၵႆၵၼ်တၢၼ်ႇလႂ်သေတႃႉၵေႃႈ ပေႃးဝႃႈ ၶုၵ်းၸႂ်လႆႈၼႃႈၵၢၼ်တႃငၢၼ်း ၶုၵ်းၸႂ်လႆႈလွင်ႈယူႇလီပီးသၢၼ်း လႆႈမႃးယူတ်းယႃလုမ်းလႃးၵၼ် ပေႃးၼႆၸိုင် ပဵၼ်ၵုင်ႇၶႃႈၵျေးၸူး လႆႈတွပ်ႇမႃးၼိူဝ်ၵၼ် ပေႃးၼႆၸိုင် ပိူၼ်ႈဝႃႈ ၵူၼ်းႁူႉၸၵ်းၵၼ် ၵူၼ်းႁူႉၸၵ်းၵၼ် တၵႃႇႁဝ်းၶဝ် ၼႆၸိုင် ႁဝ်းပေႃးပဵၼ်ၵူၼ်းႁူႉၸၵ်းပေႃႈမႄႈၼေႃႈၼၼ်ႉ တၵႃႇၶဝ် ဢဝ်မၵ်ႉတႃတြႃးသေလႄႈ တၢင်းဝူၺ်ႇၽၢၼ်ႇတြႃး တေႃႇၽြႃးပဵၼ်ၸဝ်ႈၼၼ်ႉ ဝူၼ်ႉသေၵမ်းၼႆႉ ပဵၼ်သိၼ်ၼႃႇႁႃႈပႃး။ ႁႃႈပႃးၼႆႉ တေၶိုၼ်ႈပႃးဝႆႉၼႃႇ သိၼ်ၼႃႇ တေၶႂ်ႈဢဝ်မိူဝ်ႈၵႆႈဢႃႈ။ ယဝ်ႉ ပႃးပဵၼ်သင် သြႃႇသမႃးၼႃႇ။ သြႃႇသမႃးႁဝ်းၼႆႉ ႁဝ်းႁူႉၸၵ်းလီလီၼႃႇ၊ ႁဝ်းႁူႉၸၵ်းၶႅမ်ႉၶႅမ်ႉ။ ၵူၺ်းၵႃႈ ၵမ်ႈၽွင်ႈ တေဝႃႈၵဝ် ႁဝ်းႁူႉၸၵ်း သြႃႇသူပဵၼ်ၽႂ် ၸိင်ႇၼႃႉ ၵၼ်ႇထႃႉ ၼၼ်ႇတႃႉ ၵႃႇဝိ ၼၼ်ႇတိ ပၼ်ႇတိ ဝိၸိတ်ႉတ သုၸိတ်ႉတ ၵၼ်ႇထႃႉလႃႇ ပိၺ်ႇၺႃႇ ၼႆ တေဝႃႈၼႆၵေႃႈ တေဝႃႈၼေႃႈ။ ၵူၺ်းၵႃႈ ၸႂ်ႈတႄႉ ၸိုဝ်ႈလႆႈႁူႉၸၵ်း ပေႃးပႆႇႁူႉၸၵ်းၵုင်ႇၼႆ ပႆႇႁူႉၸၵ်း သမ်ႉဢၼ်ၼႆႉၵေႃႈမႆႈ ၵုင်ႇမၼ်းဝႃႈပဵၼ်ၸိူင်ႉႁိုဝ်ဝႆႉ။ ဢေႃႈ မိူဝ်ႈၵဝ်တႄႇၸႃႉၶိုၼ်ႈၵျွင်း ၵူမ်ႈတွင်းသြႃႇ ပေႃးလႆႈယိပ်းမိုဝ်းတႅမ်ႈ၊ မိူဝ်ႈၵဝ်တႄႇၸႃႉၶိုၼ်ႈၵျွင်း ၵူမ်ႈတွင်းသြႃႇ သမ်ႉပေႃးဢဝ်သူပ်းဢဝ်မီး ၶဵဝ်ႈလႆႈမီး ႁဵတ်းလႆႈလၢတ်ႈပၼ်ႁေႃးပၼ် ၵဝ်လႆႈႁူႉယဝ်ႉ။ ၸႂ်တၼ်ၵဝ်ၵေႃႈလႅင်းယဝ်ႉ၊ ႁူတၼ်ၵဝ်ၵေႃႈလႅင်းမႃးယဝ်ႉ၊ တႃၵဝ်ၵေႃႈ သမ်ႉပေႃးလႅင်းမႃး ႁၼ်တူဝ်ၶူတ်ႉတူဝ်ငေႃးယဝ်ႉ။ တၵ်းဢဝ်ၼႃႈမေႃးတေႃႇ ၵူႈလွင်ႈလွင်ႈၼၼ်ႉ သြႃႇသမႃးၵဝ် သင်ႇသွၼ်သုင်းမႃး ႁၼ်ပွင်ႇလႅင်းၸႅင်ႈလႅင်းၸႂ်ယဝ်ႉ။ ဢေႃႈ ပေႃးပဵၼ်ဢွၵ်ႇဝႃႇလိူၼ်ႁႃႈ ပေႃးၼႆၸိုင် လူဝ်ႇလႆႈသိၼ်ၼၼ်ႉၵၼ်ႇတေႃး သြႃႇသမႃးႁွႆႈ။ ဢေႃႈ သြႃႇသမႃးၵဝ် မီးဢလူဝ်ႇဢမႄႇၵေႃႈ လူဝ်ႇလႆႈႁဵတ်းပၼ်ၵျေးၸူး ၵူႈလွင်ႈလွင်ႈႁွႆႈ။ ၼႆႉပဵၼ်ၵူၼ်းႁူႉၸၵ်းယဝ်ႉၼႃႇ။ မၢင်ၵေႃႉ ဢမ်ႇႁူႉၸၵ်း သြႃႇသမႃးၼႆႉ ယူႇၵျွင်းလႆႈလွင်ႈယင်မႃးၵေႃႈ လွင်ႈတူၺ်းသြႃႇႁၢႆႉၼႆႉ သြႃႇၵျၢမ်းၼႆႉလႄႈ ဢၢင်ႈမႃးၶွၼ်ႉႁႆႈပၼ်ႁႃး ပေႃးလႆႈၶွင်ႁႃးၽုၼ်ႇလုၵ်ႈယဝ်ႉငႃး ၶွင်မၢင်လႄႈ ပေႃးလႆႈၶွင်မၼ်းႁတ်းႁႅမ်ႁႃးယင် ပေႃးမၢင်သင်မၢင်ႁႃး တေႁႂ်ႈတႃမိုဝ်းပိုၼ်ႉၼႃႈၽၢၵ်ႇၼႃႇ သမ်ႉမႃးလႄႈ ၸွင်ႇတေႁူႉၸၵ်းသြႃႇ ႁူႉၸၵ်းလႆႈ ႁူႉၸၵ်းလႆႈၼေႃႈ။ ပေႃးထၢမ်တွပ်ႇသြႃႇသမ်ႉမႃးၼႆ ပိူၼ်ႈဝႃႈၵူၼ်းႁူႉၸၵ်းသြႃႇၼႃႇ။ ပိူၼ်ႈၵူၼ်းၼႆႉ ပိူၼ်ႈဢမ်ႇတွပ်ႇသြႃႇသမ်ႉမႃး ပိူၼ်ႈဢဝ်ၵုင်ႇၵုၼ်းမုၼ်ၼေႃႈ လႆႈတၢင်ႇၼိူဝ်ႁူဝ် လႆႈပဵၼ်ၵူၼ်းႁူႉၸၵ်းယဝ်ႉ လႆႈပဵၼ်သိၼ်ၼႃႈႁႃႈပႃး ႁႃႈပႃးၼႆႉ ယဝ်ႉတီႈသြႃႇသမ်ႉမႃးယဝ်ႉၼေႃႈ။ ၼႆႉ တၵႃႇၼုမ်ႇထဝ်ႈၸဝ်ႈၶႃႈ ယိင်းၸၢႆး ႁၢၼ်ႉႁၢႆးသၢမ်ပၢၼ်ၸဵတ်းသႅၼ်း တင်းသဵင်ႈတင်းလၢႆ မၢႆၸႂ်ဝႆႉ သိုဝ်ႈၽႂ်သိုဝ်ႈမၼ်း ဢွၵ်ႇၵူၼ်းဢၼ်ဝႃႈၼၼ်ႉ ႁဝ်းႁူႉၸၵ်းသိၼ်ၼႃႈႁႃႈပႃးႁွႆး။ ၵွပ်ႈႁူႉၸၵ်းသိၼ်ၼႃႈႁႃႈပႃးၼႆႉ ပႆႇပဵၼ်ၵူၼ်းဝႃႈၼႆ ႁူႉသိၼ်လီငၢမ်း ၵူၼ်းလဝ်ႈၼႆႉ ႁႂ်ႈမိူဝ်ႈႁႂ်ႈႁၼ်ၸိူင်ႉထိုင်ၸိူင်ႉႁိုဝ်ၼေႃႈ။ ၼင်ႇႁဝ်းၵႂႃႇပႄႉၶႆႈလမ်လမ် ၼႆၸိုင် ဢဝ်တႃႇၼ သီႇလ မီးၸမ် ပိူၼ်ႈဝႃႈၵူၼ်းလဝ်ႈၼႃႇ။ ၼင်ႇႁဝ်းၵႂႃႇပႄႉၶႆႈၶၢဝ်ၶၢဝ် ပေႃးဢဝ်တႃႇၼ သီႇလ ၵႂႃႇယၢဝ်းတူဝ်ၶိင်း ၸဵမ်ၸၢႆးၸဵမ်ယိင်း ပိူၼ်ႈဝႃႈၵူၼ်းႁၢင်ႈၸႃႉ ၼေႃႈ။ ၼႆႉသတိတြႃးထွမ်ႇလီလီၼေႃႈ။ ၽြႃးပႃႇသီႇမႃးဝႃႈၼေႃႈ ၵူၼ်းလဝ်ႈၼႆႉ ႁၢင်ႈၸႃႉတၢၼ်ႇလႂ် လမ်တၢၼ်ႇလႂ် တေႃႇဢၽိထမ်ႇမႃႇၼၢင်းလမ်ၼၼ်ႉ ပဵၼ်မႄႈၽြႃးပဵၼ်ၸဝ်ႈ ဢမ်ႇၸႂ်ႈႁိုဝ်။ တဵၼ်းၸႃးတူၺ်းလီလီလႄႈ ၸႂ်မၼ်းလီ ပေႃးၵႃႈႁိုဝ်မိူင်းၵူၼ်း လွတ်ႈတြႃးၼႆႉ ၽီပေႃးလူင်းထွမ်ႇ ပေႃးတေဝႃႈ ၵူဝ်မၼ်းလမ်သွမ်ႇ ဢၽိထမ်ႇမႃႇၼၢင်းလမ် ပေႃးလႆႈၸႂ်ႈယဝ်ႉ။ ၵွပ်ႈၼႆ ၵူၼ်းႁဝ်းၼႆႉ ၵႃႈပႄႉၶႆႈၶၢဝ်တၢၼ်ႇလႂ်ၶၢဝ်လႃႈ တူဝ်မၼ်းတႄႉ ပေႃးၸႂ်ဢမ်ႇၶၢဝ်ၼႆ ၽီဢမ်ႇဝႃႈပဵၼ်ၵူၼ်းလီၼေႃႈ။ ၵွပ်ႈပိူဝ်ႈၼႆ တြႃးဢမ်ႇဝႃႈမၼ်းပဵၼ်ၵူၼ်းလဝ်ႈၼေႃႈ။ ၵူၼ်းႁဝ်းၼႆႉ မၼ်းဢမ်ႇသူႈႁူႉ ဢၵျွင်းဝႃႈ ၵဝ်ၼႆႉ ဢမ်ႇၸႂ်ႈၵူၼ်းလဝ်ႈႁႃႉ ၼၼ်ႉ မၼ်းလူဝ်ႇဝူၺ်ႇ မၼ်းလႆႈဝူၺ်ႇၽၢၼ်ႇႁၼ်ထိုင် မၼ်းလႆႈဝူၺ်ႇၽၢၼ်ႇၵႆၵႆလႄႈ ဢမ်ႇပေႃးႁူႉတူဝ်ယဝ်ႉ။ တၵႃႇႁဝ်းၶဝ်ၵေႃႈ လႆႈၽႂ်သေ မႃးဝႃႈ တဵမ်ယိင်းတဵမ်ၸၢႆး ႁႃႈႁၢႆးသၢမ်ပၢၼ်ၸဵတ်းသႅၼ်း ပေႃးၽႂ်ၶႂ်ႈပဵၼ်ၵူၼ်းလဝ်ႈ ပေႃးၼႆၸိုင် ႁႂ်ႈလႆႈႁူႉတႃႇၼ ႁူႉလူၺ်ႈသီႇလ ႁူႉလူၺ်ႈလွင်ႈယူႇလွင်ႈၵိၼ် လွင်ႈပၢၼ်လွင်ႈပႆ လွင်ႈဢၢႆလွင်ႈလၢတ်ႈ လွင်ႈၵဝတ်ႉ လွင်ႈၵဝတ်ႉ မေႃၵႃႇမေႃၵူမ်ႈမေႃၵႂၢမ်း မေႃႁႂ်ႈပေႃး ၶဝ်ႈပဵၼ်ၵၢၼ်ၵုသူဝ်ႇၼၼ်ႉ ပဵၼ်ဢၵျူဝ်းပုၼ်ႈပႃႈႁၢင်ႈတူဝ်ႁဝ်း ပေႃးၼႆၸိုင် ပဵၼ်ၵူၼ်းလဝ်ႈသဵင်ႈသဵင်ႈယဝ်ႉ။ ယဝ်ႉ ၵမ်းၼႆႉ မႄႈယဝ်ႉၼေႃႈ သီႇၼႃႈပႃး မဵဝ်းထွမ်ႇတြႃး ယႃႇထွမ်ႇၼႅတ်ႈ ယႃႇထွမ်ႇၼႅတ်ႈ ထွမ်ႇလွႆးလွႆး ထွမ်ႇလွႆးလွႆး ပွႆးပႆႇဝႆႉငၢႆႈငၢႆႈ မႄႈပၼ်တၵႃႇႁဝ်းၶဝ် တင်းသဵင်ႈတင်းလၢႆ ႁႂ်ႈလႆႈမီးတႃႇၼလီ မီးသီႇလလီ ၽႃႇဝၼႃႇလီ။ တႃႇၼသႃႇမိၼႃႇ သီႇလသႃႇမိ ၽႃႇဝၼႃႇသႃႇမိ မီးသၢမ်ပႃး သၢမ်ပႃးၼႃႇ။ တႃႇၼသၢမ်ပႃး သီႇလသၢမ်ပႃး ၽႃႇဝၼႃႇသၢမ်ပႃး မႃးၵိုၵ်းၵၼ်ၼႃႇ မႃးပဵၼ်ၵဝ်ႈပိူင်ၼႃႇ။ ပေႃးၵဝ်ႈပိူင်ၼႆႉ သမ်ႉတေမႃးၶႆႈထႅင်ႈလူးၵွၼ်ႇၵေႃႈမႆႈ။ တႃႇၼတႃႇသ တႃႇၼသႁႃႇယ တႃႇၼသႃႇမိ၊ သီႇလတႃႇသ သီႇလသႁႃႇယ သီႇလသႃႇမိ၊ ၽႃႇဝၼႃႇတႃႇသ ၽႃႇဝၼႃႇသႁႃႇယ ၽႃႇဝၼႃႇသႃႇမိ။ ႁႂ်ႈၽႂ်ၵေႃႈ ပေႃးပဵၼ်သႃႇမိမၼ်းၼၼ်ႉ တီႈသုတ်းမၼ်းၼၼ်ႉသေၵမ်း။ ၽႂ်ယႃႇပေဢဝ်တႃႇသႁဵတ်းႁႅင်း ၽႂ်ယႃႇပေဢဝ်တႃႇသၼၼ်ႉ ယိပ်းႁၵ်ႉႁူမ်ႇပႅင်း ဢဝ်ပဵၼ်ၵေႃႉဝႆႉလီ ယႃႇပေဢဝ်တၢင်းၼႆႉႁဵတ်းၼႃႇ။ ဢဝ်ပဵၼ်သႃႇမၼ်း ဢဝ်ပဵၼ်သႃႇမိ ၶဝ်ပေႃးပဵၼ်သႃႇမိၼၼ်ႉ မၼ်းတွင်ႈၵႃႈပူၼ်ႉတၢင်းၶီ မၼ်းတွင်ႈလီၸၢတ်ႈပၢၼ်လိုၼ်း တၵႃႇႁဝ်းၶဝ် ႁဵတ်းယူႇလႄႈ တႃႇၼတႃႇသမီးၸိူင်ႉႁိုဝ် တႃႇၼသႁႃႇယမီးၸိူင်ႉႁိုဝ် တႃႇၼသႃႇမိမီးၸိူင်ႉၼႆ တေၶႂ်ႈႁူႉၵွၼ်ႇဝႃႈ ပူႇတႅဝ်းၸိူင်ႉႁိုဝ်လႄႈၼႆ ပူႇၵၢင်ႉၶဝ်သမ်ႉႁွင်ႉမိူဝ်းဝႃႈၼႆ မႃးဢိူၺ်း ႁဝ်းၸူးၵၼ်ဢိူၺ်း ၼႆဝႃႈ။ ၽိူဝ်ႇမိူဝ်းၸူးၵၼ်ဝႆႉ ပီၼႆႉမႃး ႁဝ်းတေမႄးၵၢၼ်မႄးၵျွင်းႁဝ်း ဝႃႈၼႆမႆႈ ၸၢႆးဢိူၺ်း တႃႇၼၶၢၼ်းၵေႃႈဝႃႈ တႃႇၼၸေႇၼႃႇပျႃႉထၢၼ်းၵေႃႈဝႃႈ တႃႇၼမၶၢၼ်းၵေႃႈဝႃႈ မႃးၵေႃႈ ၸၢႆးဢိူၺ်းလႃႈ ႁိူၼ်းၼႆႉႁႃႈတွင်ႇၼႆမႃး ႁိူၼ်းၼႆႉၶၼ်ၼႆမႃး လၢတ်ႈလူင်းၵႂႃႇၵမ်းၼႆႉ သမ်ႉမီးဢၢႆႈမိူဝ်းထွမ်ႇလႄႈ သမ်ႉပဵၼ်မီးၵမ်းၼႆႉ မၼ်းၼမ်တူၵ်းႁႃႈတွင်ႇၵမ်းၼႆႉ ႁႃႈတွင်ႇဢဝ်မိူဝ်းဢၢႆႈၼႆ ဢေႃႈ ၶႃႈမိူဝ်းထၢမ်တူၺ်း ႁိူၼ်းႁဝ်းၵႃႈ သမ်ႉပၢႆႈဝႃႈၼႆ ၵမ်းၼႆႉ တေလူႇလႄႈလႄႈ ႁမ်ႉပၼ်ႇဢဝ်မိူဝ်းၽဵဝ်ႈၽဵဝ်ႈ ယေးမီးႁမ်ႉထၢမ်ဢႃႈ ၵူႈၵႄႇႁူႉၵႃႈၶဝ်ဝႃႈႁိုဝ် ႁမ်ႉၼႆမႃးၵမ်းၼႆႉ ႁႃႉ ပိူၼ်ႈၵဵပ်းၵၼ်ငိုၼ်းၵျွင်းဢႃႈ သူၶႃႈယူႇ ပိူၼ်ႈၸူးၵၼ်ၶမ်ႈၼႆႉ ပိူၼ်ႈၸူးၵၼ်ယွၼ်းငိုၼ်း ၵႃႈႁိုဝ်လႃႇ ႁိူၼ်းႁႃးတူၵ်း 21 ဝႃႈ ႁူး ပႄႉလႆႈသႂ်ႇၼမ်လႃႇ တၢင်းလူႇၵေႃႈလႆႈမႃး ပႄႉၼမ်ႁႄႉပိူၼ်ႈ တွင်းပၢတ်ႇပေႃးမေႃယူႇၼႃႇ ႁဝ်းမီးႁိုဝ်သူပ်း လႆႈမိူဝ်းတွင်းပၢတ်ႇၼႆႉၵႂႃႇ ႁိုဝ် ၶၼ်ၼိုင်ႈၼႆလူး ႁဝ်းလႆႈၵွႆးၵွႆး ၺႃးၵၢၼ်ယႂ်ႇႁႂ်ႈပိူၼ်ႈ ၵမ်ဝတ်ႉၶွင်မိူဝ်းၵၢၼ် မိူဝ်းတွင်းပၢတ်ႇ ၶိင်းပူႇၵႃႉပူႇၶဵမ် ဢႃႈ ၸဝ်ႈၵႃႉၸဝ်ႈၵေႇ ၸၢႆးဢိူၺ်း မိူဝ်းတွင်းပၢတ်ႇၼၢႆးႁိူၼ်းႁဝ်းဝႃႈ တွင်းပၢတ်ႇႁိူၼ်း ဢေႃႈ မိူဝ်းတွင်းပၢတ်ႇၼၢႆးႁိူၼ်းႁဝ်းၸၢႆး မိူဝ်းလၢတ်ႈၼၢႆးႁိူၼ်းႁဝ်း ႁိုဝ်ဝႃႈ မႃးတွင်းပၢတ်ႇဝႃႈ ႁိုဝ်မႃးတွင်းပၢတ်ႇ တႃႇႁိုဝ်လႆႈသႂ်ႇၶၼ်ၵူၺ်းဝႃႈၼႆဝႃႈ ငိုၼ်းတၢင်းလူႇၵေႃႈယႃႇဝႃႈၼႆဝႃႈ ဢလူဝ်း မၼ်းႁိုဝ်ၸႂ်ႈဢၢႆႈ သူၼႆႉ ၵူၼ်းပိၼ်ႇငၢႆႈဝၢႆႇလူမ်လူင် ပႆဢွၵ်ႇၵူၼ်းမီးတူၺ်းၵူၼ်းၽၢၼ်ၼႆႉၼႃႇ ၵၢၼ်တၢင်းငၢၼ်းၸွင်ႇမၼ်းမိူၼ်ၵၼ်ႁိုဝ်။ သူၼႆႉ တိုၵ်ႉႁႆႈၵေႃႈပႃး တိုၵ်ႉၼႃးၵေႃႈမီး ဝူဝ်းပေႃးၽူင်ႉႁႃး ၵႆႇပေႃးၽူင်ႉႁိုင်ႁိုင် ပယႃႇဝႃႈ တေလူင်းလူဝ်ႇၶိုၼ်ႈထႅင်ႈၵူၺ်း ၸိူဝ်းသူၼႆႉ ဢမ်ႇလႆႈမူႇ ဝႃႈၼႆ မၼ်းၵေႃႈတွပ်ႇႁူသွင်ႇလူင်းမႃး ဢဝ်ၵႂႃႇမႃးလၢတ်ႈထိုင်မေးမၼ်းၼေႃႈ ဢမ်ႇလႆႈဝႃႈ ဢမ်ႇလႆႈဝႃႈ တေလႆႈသႂ်ႇတၢင်းႁႃႈတွင်ဝႃႈ ပေႃးၵႆႉတွင်းပၢၼ်ႇမၼ်း တေသမ်ႉဝႃႈ တေလႆႈသႂ်ႇထႅင်ႈၶၼ်ၵွၼ်ႇဝႃႈ တေၺႃးထႅင်ႈ ဢူဝ်ႈ သၢမ်ၶၼ် ၵေႃႈ ပႆႇၺႃးၵေႃႈလႆႈၺႃးသၢဝ်းဢႃႈ ၶိင်းၵႄႇၵေႃႈဢမ်ႇလၢတ်ႈယၢဝ်း ၵေႃႈဢမ်ႇၸၢင်ႈဝႃႈ ႁိုဝ်လူင်းမႃးယဝ်ႉ လႆႈသႂ်ႇဝႃႈ မေးၵေႃႈဢမ်ႇတၵ်ႉသဵင် ယဵၼ်တႄႉၵမ်းၼႆႉ ၵၢင်ၶမ်ႈမႃး ပူႇၵႃႉၶဝ်သမ်ႉသေႃႇ ၶိင်းၵႃႉၶဝ်မေႃသေႃႇၵမ်းၼႆႉ မႃးသေလႄႈ ၶိုၼ်းမႂ်းဝႆႉဢဝ် သမ်ႉၼႆၵမ်းၼႆႉ ယူႇ ၶိုၼ်းႁဝ်းၵွႆးတီႈယူႇ ၵႂႃႇမိူဝ်းသႂ်ႇသီႇႁေ မိူဝ်းလူႇမိူဝ်းလႃႇပႆႁေ ၼႆမႆႈ မၼ်းလူႇလီလူႇလႃႇႁေ မၼ်းယဝ်ႉ ပူႇၵႃႉၶဝ်သေႃႇၼႃႇ သမ်ႉဝႃႈႁေမႆႈ ဢဝ်မိူဝ်းလူႇလႃႇပႆႁေ ဢဝ်ၵမ်းၼႆႉ လႃႇၵေႃႈလႃႇ ယွၵ်းၵေႃႈယွၵ်း ၵျႅၵ်ႉၵေႃႈၵျႅၵ်ႉ ဝႃႈၵေႃႈဝႃႈ ပႅတ်ႈၵေႃႈပႅတ်ႈ လၢႆၵေႃႈဝႃႈ ဢဝ် ၼႆႉ တၵႃႇၶဝ် ၸဵၼ်ႇၸႃႇ တူၺ်းလီလီၼႆႉ ပဵၼ်တႃႇၼတႃႇသၵွႆး ယႃႇပေႁႂ်ႈပဵၼ်ႁႄႉၵမ်းၼေႃႈ။ ယႃႇပေႁႂ်ႈပဵၼ်ႁႄႉၵမ်း ဢဝ်တြႃး ၸဵၼ်ႇၸႃႇဝႆႉ ၼႂ်းမွၵ်ႇႁူဝ်ၸႂ်ႁဝ်းသေၵမ်း ယႃႇႁႂ်ႈပဵၼ်တၢင်းလူႇတၢင်းလႃႇ ယႃႇႁႂ်ႈမၼ်းပဵၼ်ၼေႃႈ တၢင်းလူႇတၢင်းလႃႇၼႆႉ ႁဝ်းလူႇႁႂ်ႈပႃးၸေႇၼႃႇ ႁဝ်းသတ်ႉထႃႇႁႂ်ႈပႃးလွင်ႈတၢင်းလီသေၵမ်း ၼႆႉပဵၼ်တႃႇၼတႃႇသၼႃႇ။ ယဝ်ႉၵမ်းၼႆႉ တႃႇၼသႃႇယႃႉၵမ်းၼႆႉ ပိူၼ်ႈၶၢႆၵူၺ်ႈၼႂ်းၵၢတ်ႇ ၵမ်းၼႆႉ ပိူၼ်ႈၶၢႆၵူၺ်ႈၼႂ်းၵၢတ်ႇ ႁဝ်းတေဢႃႇသီႇၵူၺ်ႈမိူဝ်းလူႇ ပူႇႁႃႈမူးၼႆႉ လူးၵွၼ်ႇလႃႈ ပေႃးဝႃႈၼမ်ၵေႃႈ သမ်ႉၼမ်ၵႂႃႇ ႁဝ်းသမ်ႉၶႂ်ႈပၼ်သၢမ်ပေႉဝႆႉ ဢမ်ႇၶၢႆၶႃႈသၢမ်ပေႉၵူၺ်ႈၼႆႉ ဢမ်ႇၶၢႆၶႃႈယူႇသၢမ်ပေႉ ဢဝ်လူးၵူၺ်ႈလႄႈပဵၼ် ႁဵတ်းၶိူင်ႈၼႆႉ ၸဝ်ႈၵူၺ်ႈၵေႃႈ တေဢဝ်မိူဝ်းလူႇၶႃႈ ဢဝ်မိူဝ်းလူႇၶႃႈ ပေႃးမိူဝ်းလူႇၵေႃႈ ၸဝ်ႈဝႃႈ ၶႃႈသၢမ်ပေႉၵေႃႈ ၶၢႆၶႃႈ လၢင်းၶႃႈ ယင်းဢမ်ႇလႆႈၶိုၼ်းၶႃႈၼႆ ဢမ်ႇလႆႈၶိုၼ်း ၸဝ်ႈဝႃႈႁိုဝ် ၶႃႈဢဝ်မိူဝ်းလူႇၶႃႈလူးဢႃႈ ၵမ်းၼႆႉ ဢဝ်မိူဝ်းလူႇ ဢဝ်ၵမ်းၼႆႉ ပေႃးဢဝ်မိူဝ်းလူႇ ပဵၼ်တႃႇၼသင်လႃႇ တေဢွၵ်ႇမႃးပဵၼ်တႃႇၼသႃႇယႃႉၼႃႇ မၼ်းမီးၼိၵ်ႉ ၵႂႃႇသိုဝ်ႉၵူၺ်ႈ မူးႁႃႈမူး ႁဝ်းထၢမ်ပၼ်သၢမ်မူး ဢေႃႈ သၢမ်မူး ဢမ်ႇၶၢႆၶႃႈ ဢေႃႈ ဢမ်ႇၶၢႆၶႃႈ ပေႃးဢမ်ႇၶၢႆၵေႃႈ ၸၢႆးၶႃႈၼေႃႈ ႁဝ်းလေႃႇပၼ်ႁႂ်ႈတႃးႁႃႈမူး ပႆႇၸိုင် ပဵၼ်တႃႇၼသႃႇမိယဝ်ႉၼေႃႈ ပဵၼ်တႃႇၼသႃႇမိယဝ်ႉ။ ၼႆႉတၵႃႇႁဝ်းၶဝ် သမ်ႉတေထွမ်ႇတူၺ်းထႅင်ႈ ဢၵျူဝ်းမၼ်းၼႃႇ တင်းလႆႈၼမ်လႆႈၵႄႈ တင်းတႃႇၼတႃႇသႃႇ တႃႇၼသႃႇယႃႉ တႃႇၼသႃႇမိ သၢမ်ပႃးၼႆႉ ဢၼ်လႂ်တေလႆႈၼမ်ႁႄႉ ဢၼ်လႂ်ၼႆ တေၼႄပၼ်ဢၵျူဝ်းမၼ်းၵွၼ်ႇၵမ်းၼႆႉ မီးဢၵျူဝ်းဢႃႈ မီးယူႇ မီးယူႇၼင်ႇၵၼ်ၵေႃႈ မီးမူတ်းမူတ်းဢႃႈ ယဝ်ႉၵေႃႈဝႃႈ တႃႇၼသႃႇယႃႉ တႃႇၼသႃႇမိ တႃႇၼတႃႇသႃႇ သၢမ်ပႃး ဢၵျူဝ်းမၼ်းတေမႃးၵႃႈႁိုဝ်ၼႆၵေႃႈ မႃးတေလၢတ်ႈၼႄၵွၼ်ႇဝႃႈ ဢၵျူဝ်းတႃႇၼတႃႇသႃႇ ဢၵျူဝ်းတႃႇၼတႃႇသႃႇၼႆႉ ဢၵျူဝ်းမၼ်းလႆႈၵႃႈႁိုဝ်ၼႆ မိူၼ်ႁဝ်းၵႂႃႇၵိၼ်ၸၢင်ႈၼႆၵေႃႈၼႆ ႁဝ်းၵႂႃႇၵိၼ်ၸၢင်ႈၼႂ်းဝၼ်းႁႃႈပျႃး တေမႃးယွၼ်းႁႂ်ႈႁူၵ်းၸၢၵ်ႈၵေႃႈ ၽၢၵ်ႇပၼ်ႁဝ်းထႅင်ႈ ယဝ်ႉလႃႈ ဝၼ်းႁႃႈပျႃးဝႆႉဢႃႈ ပိူၼ်ႈပၼ်ဝၼ်းႁႃႈပျႃး ၸႄႈမီးၼႃႇၵေႃႈ ပၼ်ႁဝ်းၵႃႈၼၼ်ႉၼႃႇ။ ၸႂ်ႈၶႃႈ ၵဝ်ၶႃႈယွၼ်းႁႂ်ႈႁူၵ်းပျႃး ဢမ်ႇလႆႈၶႃႈ ၵဝ်ၶႃႈၵႃႈႁဵတ်းတင်းဝၼ်းၶႃႈ။ ဢလူဝ်း ၸႂ်ႈ ၸႄႈမီးဢလူဝ်း ႁႃႈပျႃး မိူဝ်းၼႃႈမႃးၵေႃႈ လႆႈဢမ်ႇပွၵ်ႈလဵဝ်ၼေႃႈ။ ဢမ်ႇဝႃႈႁႄႉၵမ်းၼႆႉ လႆႈမႃးႁႃႈပျႃးဝႆႉၼႃႇ။ ၼႆႉပဵၼ်ဢၵျူဝ်းတႃႇၼတႃႇသႃႇ ဢၼ်လႆႈမႃးႁႃႈပျႃးဝႆႉ။ ယဝ်ႉၵမ်းၼႆႉ တႃႇၼသႃႇယႃႉ ဢၵျူဝ်းလႆႈမႃးၵႃႈႁိုဝ် ၶဝ်ႈၵိၼ်ၸၢင်ႈႁဵတ်းၼႃးၽၢၵ်ႇပိူၼ်ႈၼႃႇ။ ၶဝ်လႆႈ 10 မႅင်ႇၵေႃႉႁႃလင်ၵမ်းၼႆႉ ၶဝ်လႆႈ 20 မႅင်ႇၵေႃႉ 10 ၼႃႇ။ တႃႇၼသႁႃႇယ မိူၼ်ႁဝ်းႁဵတ်းၼႃးၽၢၵ်ႇပိူၼ်ႈၼႃႇ။ တႃႇၼသႃႇမိ မိူၼ်ၼႃးၸဝ်ႈၵဝ်ႇ ၵမ်းၼႆႉၵမ်းၼႆႉ ၶဝ်လႆႈ 20 ပုၼ်ႈႁဝ်းသဵင်ႈသဵင်ႈ၊ ၶဝ်လႆႈ 30 ပုၼ်ႈႁဝ်းသဵင်ႈသဵင်ႈ၊ ၶဝ်လႆႈ 40 ပုၼ်ႈႁဝ်းသဵင်ႈသဵင်ႈၼေႃႈ။ ၼႆႉပဵၼ်တႃႇၼသႃႇမိယဝ်ႉ။ တၵႃႇၶဝ် ၸဵၼ်းၸႃးလႆႈလီလီၼႃႇ။ ၶိုဝ်းပေႃးပဵၼ်သႃႇမိၼၼ်ႉ တၵႃႇႁဝ်းၶဝ် ဢေႃႈ ပီၼႆႉၵဝ်လူႇၵျွင်း သူးတွင်းႁႂ်ႈလႆႈလူႇၼႆၼႃႇ၊ ပီၼႆႉၵဝ်လူႇ လႄႈ ဝတ်ႉဝႃးၽႃႇသိူဝ်ႇ သူးတွင်းႁႂ်ႈလႆႈလူႇ၊ ၵဝ်ၼႆႉ သူးတွင်းပဵၼ်ပူႇၵျွင်း သူးတွင်းပဵၼ်ၼၢႆးၵျွင်း သူးတွင်းပဵၼ်ပူႇၵျွင်း ႁႂ်ႈၼွၼ်းၵႃႈၵျွင်းၵေႃႈဢမ်ႇၸႂ်ႈ၊ သူးတွင်းႁႂ်ႈလႆႈလူႇၵျွင်းယဝ်ႉၼႆၼႃႇ။ သူးတွင်းႁႂ်ႈပဵၼ်တႃႇၼသဝ် ၶိင်းလႂ်သဝ်ၶမ်း ၶိင်းလႂ်သိုဝ်ႇၶိုဝ်ႇသႅင်ဝႃႈ၊ ၶိင်းလႂ်ၵွၼ်ႇပႅၼ်ႇၼႆၵေႃႈ သမ်ႉပေႃးဝႃႈလူးၼႆႉ။ ၶိင်းလႂ်ၵျွင်းၼႆႉ ၶိင်းၵျွင်းၼႆႉ ပေႃးမီးလႄႈ ၸူးမၼ်းၼၼ်ႉတႄႉ ငၢႆႈငၢႆႈၼႃႇ။ တႃႇၼႁဝ်း ပေႃးမေႃႁဵတ်းဝႆႉပဵၼ်ဢထိ ပေႃးၶီႇသႂ်ႇတူဝ်ၸဝ်ႈၵဝ်ႇၼႆႉ လီသေပိူၼ်ႈယဝ်ႉ ၼႆၸိုင် တၵႃႇၶဝ်ထွမ်ႇလီလီသေၵမ်း။ သမ်ႉၼႆ ၶႂ်ႈထႅင်ႈဝၼ်းပႆသိုပ်ႇ သီႇလတႃႇသ သီႇလသႁႃႇယ သီႇလသႃႇမိ ၶႃႈမီးထႅင်ႈၵႂႃႇၼႃႇ ပႆသဵင်ႈလီလူး။ မၼ်းမီးသၢမ်ပႃး သၢမ်ပႃးၼႃႇ။ ၶႃႈၼႆႉ တၵႃႇၶဝ်ထွမ်ႇတြႃးၼႆႉ ဢၼ်လွင်ႈမၼ်းပႆႇမႃးငၢႆႈငၢႆႈ မၼ်းပႆႇမီးၼမ် တေၶႂ်ႈၶိုၼ်းၼႂ်းတီႈၼႆႈၵွၼ်ႇ။ သီႇလတႃႇသ သီႇလတႃႇသ မိူဝ်ႈၵူႈပွၵ်ႈၵၼ် သင်မႃးၶႂ်ႈထႅင်ႈ မီးၶိင်းထဝ်ႈၵေႃႉဝႃႈ ဢသၢၵ်ႈလႆႈ 70 ဝႃႈ ပႆႇၼွၼ်းၵျွင်း ပႆႇသွၵ်ႈၸေႈ ပႆႇၵမ်သိၼ်။ မၼ်းယင်းၶႂ်ႈၵိၼ်ၼိူဝ်ႉ မၼ်းယင်းၶႂ်ႈဝၢင်းၼင် မၼ်းၶႂ်ႈဝၢင်းၸပ်း ပေႃးမၼ်းယိုဝ်းၸပ်း မၼ်းယင်းလႃႇမိုဝ်းမၼ်း မၼ်းယင်းလႃႇတူဝ်လႃႇၸႂ်မၼ်းၵွၼ်ႇ။ ပေႃးမိူဝ်ႈလႅင်းမႃးပႃးၵႂႃႇယဝ်ႉ တဵမ်ၵွင်ႈတဵမ်ၵၢင်ႇ ၽၢင်ႉၶဝ်ႈထိူၼ်ႇ ၽိူဝ်ႇၵိူၼ်ႇမႆႈ သိုပ်ႇယွတ်ႈမိူတ်ႈလွႆ လဝ်ႈတႄးမႂ်ႇယဝ်ႉ။ ၶိုၼ်းၶမ်ႈဝၼ်းၼႂ် ဝႆႉဢၵၢတ်ႇ ၶိင်းလူင်ထူယူဝ်း ၵျူဝ်းၵျႃး တူဝ်ၵၢင်ပိုင်ႈလၢတ်ႈ တူဝ်ၵၢင်ပၢင်တၢႆး ၸၢတ်ႈၶၢႆးတၢင်းဝူဝ်း ဢမဵဝ်းလၢႆပိူင် တၢင်းတဝ်ႇတၢင်းလႅၼ် ဢမ်ႇမီးလႂ်ၵျၢၼ်ႇလႆႈ။ ပေႃးဝႃႈလႆႈဢဝ်မၼ်း ၵႅၼ်ႇၸူမ်းလႄႈၸူမ်းဝၢဝ်း သႂ်ႇလႂ်သႂ်ႇမၼ်းယဝ်ႉ။ ၶိင်းပူႇထဝ်ႈၼၼ်ႉ ႁဵတ်းၼႆယဝ်ႉ။ ယဝ်ႉ မၢင်ပွၵ်ႈၵေႃႈ ၵႂႃႇႁႃၶူတ်းတွၼ်ႇ၊ မၢင်ပွၵ်ႈၵေႃႈ ၵႂႃႇႁႃဢူၼ်ႈ၊ မၢင်ပွၵ်ႈၵေႃႈ ၵႂႃႇႁႃမႃမႆႉ၊ မၢင်ပွၵ်ႈၵေႃႈ ၵႂႃႇႁႃမႅင်းၼႃႈလႅၼ်၊ မၢင်ပွၵ်ႈၵေႃႈ ပေႃးလိင်ၵႅၼ်ႇမႃး တေၵႂႃႇႁႃၶႆႇမူတ်းသူမ်ႈ။ မၼ်းၼႆႉတႄႉ ပေႃးဢမ်ႇလႆႈၵိၼ်ႁူမ်ႈၼိူဝ်ႉႁူမ်ႈပႃ မၼ်းတိုၼ်းဝႃႈ တၢင်းပၵ်းၶႃပၵ်းၶႃး ပေႃးဢမ်ႇလႆႈႁႃမႃး မၼ်းတိုၼ်းဝႃႈ ဢမ်ႇလႆႈၵိၼ်ၽၵ်းဝၢၼ်ၼၼ်ႉၼႃႇ။ ယဝ်ႉ ၵမ်းၼႆႉ ထဝ်ႈၵေႃႈ မၼ်းထဝ်ႈယဝ်ႉၵေႃႈလႆႈၼေႃႈ ဢသၢၵ်ႈ 70 မၼ်းသမ်ႉၵႂႃႇဝဵတ်းပႃဝႃႈၼႆ။ ၵႂႃႇဝဵတ်းပႃၼႆႉ ပႃးဝႆႉလႄႈ ၵႂႃႇဝဵတ်းၵေႃႈ သိုဝ်ႉပႃၽၵ်းၵူတ်ႇၼေႃႈမႆႈ ၵႂႃႇၼင်ႈၼႂ်းပႃၽၵ်းၵူတ်ႇ ဝဵတ်းပႃ။ တႃမၼ်းၵေႃႈ ပေႃးဢွၵ်ႇၶီႈၼူ ႁူမၼ်းပေႃးဢွၵ်ႇၶီႈၵႆႇဢႃႈ တႆႇတၢင်းလင်ပေႃးၵႂၢမ်းယဝ်ႉ။ ၸွမ်းတြႃးယင်းမီးယူႇၼႃႇ သမ်ႉၸွမ်းဢၵုသူဝ်ႇယူႇၼႃႇ ၵႂႃႇဝဵတ်းပႃၵမ်းၼႆႉ။ ယႃႇတေဝႃႈ ဢဝ်ၼိၸ်ႉၸ တုၵ်ႉၶ ဢၼတ်ႉတ ၼႂ်းထူင်ပႃးၵေႃႈ ၵႅပ်ႈၼမ်ၼႃႇၵမ်းၼႆႉ ၵမ်ႈၽုၵ်ႈ ၵမ်ႈၽုၵ်ႈ ၽင်ၼမ်ယဝ်ႉၼႃႇ။ ၽႆးမၼ်းပေႃးဢမ်ႇႁတ်းလုတ်ႈ ၼင်ႈပႃၽၵ်းၵူတ်ႇ ငွမ်ငေႃႇ ႁူဝ်ငေႃႇ လွၵ်ႇသေႃႇၵမ်းၼႆႉ ၼင်ႇႁိုဝ် ပွင်ႇဝဵတ်းပႃၼႆႉ ဝဵတ်းမၼ်းတႄႉ ၶုၵ်းၸႂ်လႆႈၵၼ် ၶုၵ်းၸႂ်ၸွမ်း ဝဵတ်းမၼ်းတႄႉ တူဝ်မၼ်းၵူၼ်းဝဵတ်းမၼ်းတႄႉ ဢမ်ႇႁူႉ။ မၼ်းပဵၼ်ၵူၼ်းဝဵတ်းမၼ်းတႄႉ ဢမ်ႇႁူႉၵၢၼ်ႁူႉၸွမ်းသင်ယဝ်ႉ။ ဢၼ်ဝဵတ်းမၼ်းတႄႉ ၶုၵ်းၸႂ်လႆႈယဝ်ႉ။ ၸိုဝ်ႈဝႃႈ ၶုၵ်းၸႂ်လႆႈၼႆႉ ဢဝ်ပွႆႇတူၵ်းၼမ်ႉၵႂႃႇၼႆႉ မၢၵ်ႇၼွင်ႇသမ်ႉၼၵ်းလႄႈ မၢၵ်ႇၼွင်ႇမၼ်းၼႆႉ မၢၵ်ႇၸိုၼ်းၼႃႇ ပွႆႇတူၵ်းၼမ်ႉၵႂႃႇၼႂ်းတိုင်ႇသမ်ႉ လိုၵ်ႉမႆႈ ၸဝ်ႈဝုၼ် ဝႃႈၼႆသေ မၢၵ်ႇၼွင်ႇဝဵတ်းၼႆႉ ဝႃႈၼႆဢႃႈ။ ပေႃးဝႅၼ်ၸၵ်းၶိုၼ်ႈမႃး သဵင်ပၢႆဝဵတ်းသမ်ႉမႃးသိၼ် ႁႂ်ႈမၼ်းလႆႈမႆႈ ပေႃးပွႆႇတူၵ်းၵမ်းလဵဝ် သဵင်ၸဝ်ႈဝုၼ် ၼႆႉၵွပ်ႈသင် မၢၵ်ႇၼွင်ႇဝဵတ်းမၼ်းဝႃႈ ၸဝ်ႈဝုၼ် ၼေႃႈ မၢၵ်ႇၸိုၼ်းမၼ်းၼၼ်ႉ မၢၵ်ႇၼွင်ႇမၼ်းၼၼ်ႉ ၸဝ်ႈဝုၼ်။ ပၢႆဝဵတ်းသမ်ႉဝႃႈသိၼ်။ ဢေႃႈ ပေႃးမိူဝ်းၵျွင်းတေမီးသိၼ် ၸဝ်ႈဝုၼ် ၸဝ်ႈဝုၼ်တေမီးသိၼ် သိၼ်ၼႆႉမီးတီႈၸဝ်ႈဝုၼ်။ ပေႃးၶႂ်ႈပဵၼ်ပူႇၵျွင်းၼၢႆးၵျွင်း ၶႂ်ႈပဵၼ်ၵူၼ်းသွၵ်ႈသေ မိူဝ်းၶၢမ်ႇလႄႈသိၼ် မိူဝ်းၶၢမ်ႇတီႈၸဝ်ႈဝုၼ်ၶဝ်လႄႈ ၼႆဝႃႈ ဝဵတ်းမၼ်းဝႃႈတႄႉ မၼ်းတႄႉဢမ်ႇႁူႉတူဝ် ၵူမ်ႈႁူထွမ်ႇသဵင်ပႃတွတ်ႇယဝ်ႉၼႆႁေ ပွႆႇတူၵ်းၵမ်းလႄႈၵေႃႈ ၸဝ်ႈဝုၼ် ဝႃႈၼႆ။ ၽိင်ႈ ၽိင်ႈ ပၢမ်ႇၵိၼ် ပႃတႃမွတ်ႇ ပၢမ်ႇတွတ်ႇ ပႃတႃၽၢင် ပၢမ်ႇမီးလုၵ်ႈမီးလၢင်း ပႃတႃၽႄႉ သမ်ႉပႆဝႃႈႁေ ၵႃႈ ၵမ်းပွႆႇပႃမၼ်းၵေႃႈ ၵမ်းပွႆႇဝဵတ်းပႃမၼ်း ယဝ်ႉ ၵမ်းၼႆႉ သမ်ႉမီးလုၵ်ႈဢွၼ်ႇၵေႃႉၼိုင်ႈၼေႃႈ ဢသၢၵ်ႈ 7 ၶူပ်ႇ သမ်ႉလဵၵ်ႉမႃးတၢင်းလင်မၼ်းမႃး ၵမ်းၼႆႉ သမ်ႉမႃးလၢတ်ႈတေႃႇမၼ်းဝႃႈၼေႃႈ။ ၽိူဝ်ႇမႃးလၢတ်ႈတေႃႇမၼ်းမႃး မႂ်းလၢႆလၢႆတူဝ် ဢၢႆႈထဝ်ႈ ဢၢႆႈထဝ်ႈ မႂ်းလၢႆလၢႆတူဝ် လၢႆလၢႆတူဝ် ဢၢႆႈထဝ်ႈ တေႃႇမႂ်းလၢႆလၢႆထဝ်ႈ ဝႃႈၼႆ တၢင်းလင်မၼ်း မၼ်းဝၢႆႇတူၺ်းၵေႃႈ မႆႈႁၼ်လွၼ်ႉၵေႃႈၼၼ်ႉၼေႃႈ။ မၼ်းၸႂ်လမ်ၼၼ်ႉ ၽုၼ်လုၵ်ႉမႃး တူဝ်ၼွင်ႉမႃး သၼ်ႇယၢပ်ႇယၢပ်ႇၼေႃႈၼေႃႈ မႆႈ ဢီႈသင်ၵေႃႈၼႆႉ မႂ်းဝႃႈႁင်ၵေႃႈ လွတ်ႈဢီႈသင် ပႆၵဵပ်းဢီႈမႃးၼႆႉ ၵူၼ်းဢီႈသင် သုတ်းၸၢင်ႈဢႃႈၽၢႆ မႂ်းမၢႆၵဝ်ဢီႈၶႃႈ ၵဝ်ၼႂ်းႁူဝ် ပေႃးသၢင်ႈဢႃႈ ပေႃးသွၼ် မႂ်းလွၼ်ႉၵူၺ်း ဝႃႈႁင်ၵေႃႈ ဢၢႆႈထဝ်ႈၼႆႉ လီဝႃႈႁႃႉ ဢမ်ႇလီဝႃႈႁႃႉ ဢၢႆႈ ပေႃႈမႄႈသူ ပဵၼ်လုၵ်ႈပဵၼ်လၢၼ်ၵဝ်ၵူၺ်းမႃး ၵူၼ်းဢီႈသင် ပဵၼ်လၢႆယိူင်ႈမႃးၼႆႉ ပိူၼ်ႈဝႃႈႁႂ်ႈၵူၼ်းယိူင်ႈမႃး ၵဝ်ၶႂ်ႈၵူၼ်းႁႅမ်ယွင်ႈ လွတ်ႈလႅမ် လွတ်ႈလႅမ်ယိူင်ႈၼႆ လႅမ်ၸဝ်ႈလႄႈ လွတ်ႈငိူင်ႉၼႆ ဝႃႈၼႆ ၸမ်ႁႅမ်ဢၢႆႈၼၼ်ႉၼႃႇ ဢၢႆႈၵူၼ်းလဵၼ်ႈပၢႆႈပႅတ်ႈယဝ်ႉ မႂ်းၵေႃႈ ထၢင်ႇၵမ်ႇႁူႉၸႂ်ႁိူၼ်းဢူႈႁိူၼ်းမႄႈႁိုဝ် မိူဝ်ႈလႂ်ပၼ်ဢူႈပၼ်မႄႈသူမႃး လုၵ်ႈဢွၼ်ႇဝၢၼ်ႈသွၼ်ၼႆႉ မႃးဝၢင်းၵေႃႈ ဢၢႆႈထဝ်ႈၼႆႉ လီဝႃႈ လီဝႃႈ မႃးဝႃႈ ဝႃႈတေၶိုၼ်ႈမိူဝ်းတႄႉၵေႃႈ ပႆႇမိူဝ်းဢူႈႁိူၼ်းမႄႈဢၢႆႈၼၼ်ႉၼႃႇ ဢီႈၼၢႆးသၢင်ႈ။ ဢေႃႈ ဢီႈသင်ၶႃႈ ၸဝ်ႈပူႇၸဝ်ႈလုင်း။ ဢလူဝ်း ဢူၺ်း သူမီးလုၵ်ႈမီးလၢင်း ပေႃးဢမ်ႇမေႃဝႃႈမေႃသွၼ်ၼႃႇမႃး ဝႃႈဝီႈလူင်ၵႂႃႇဢိူဝ်ႈ။ ဢေႃႈ မၼ်းၵႂႃႇႁိုဝ်ၶႃႈ၊ မၼ်းၵႂႃႇဝႃႈၸိူင်ႉႁိုဝ် လႃႇၽႂ်ၵႂႃႇပွင်ၽႂ်ၶႃႈ။ ပွင်ၽႂ်ဝႃႈႁင်းၵဝ်ဢိူဝ်ႈ။ ၵဝ်တိုၵ်ႉဝဵတ်းပႃဢွၵ်ႇၵႂႃႇၽင်ႇၼမ်ႉၼႆႉ ဝႃႈႁင်းၵဝ်ဢၢႆထဝ်ႈဢၢႆထဝ်ႈ လီဝႃႈႁႃႉ လီဝႃႈႁႃႉ။ ၵဝ်ၼႆႉၸႂ်လမ်ဢိူဝ်ႈ၊ ဢသၢၵ်ႈၵဝ်ၼႆႉၼမ် 70 ဢိူဝ်ႈ၊ မၼ်းၼႆႉ 7 ၶူပ်ႇ သူဢမ်ႇၶွၼ်ႉတူဝ်ၵဝ် ၶႂ်ႈၶွၼ်ႉႁႅမ်ဢိူဝ်ႈ။ သွၼ်လပ်းသွၼ်ယမ်လေႃႇ ယႃႇပေပၼ်ငိူဝ်ႈလႄႈ လုၵ်ႈသူလၢၼ်သူ။ ဢလူဝ်း ဝႃႈတႄႉၶႃႈ ပူႇ ဝႃႈတႄႉၶႃႈလုင်း။ ဝႃႈဢမ်ႇဝႃႈ ပေႃးထၢၼ်ႈမၼ်းၵေႃႈ ပေႃးမၼ်းဝႃႈ ၸွင်ႇၵဝ်တေမႃးလၢတ်ႈႁိုဝ်။ ၶႃႈ ပေႃးမၼ်းဝႃႈတႄႉ လူဝ်ႇႁႅမ်ၶႃႈဢိူဝ်ႈ လူဝ်ႇႁႅမ်ၶႃႈဢိူဝ်ႈ။ လုၵ်ႈဢွၼ်ႇၼႆႉ လီတႄႉၶႃႈလူင်ဢႃႈ။ ၸဝ်ႈပူႇၸဝ်ႈလုင်းႁဝ်း ပေႃးထဝ်ႈယဝ်ႉ ဢသၢၵ်ႈပေႃးလႆႈ 63 သမ်ႉၵႃႈ သမ်ႉပေႃးပၢႆပႃးထႅင်ႈ 11 ယဝ်ႉ။ လုၵ်ႈဢွၼ်ႇႁဝ်းၶႃႈၼႆႉ ၸွင်ႇႁႃလႆႈ 6 ၶူပ်ႇ 7 ပီၵူၺ်း။ မၼ်းၵူၼ်းလီတႄႉၶႃႈ သူၸဝ်ႈငႃးၽၢႆႇလီ ပိူၼ်ႈယွၼ်းမၼ်းဝႃႈ ဝီႈလူင်ၵႂႃႇလုၵ်ႈဢွၼ်ႇၵူၼ်းၼႆႉ ဝႆႉၶိုၼ်းမႃးၵွၼ်ႇၶႃႈ။ ဝႃႈၼႆၵေႃႈ မႂ်းဢၢႆႈၵေႃႈ ၶိုၼ်ႈႁိူၼ်းမိူဝ်းတႄႉဢေႃႈ။ ဢၢႆႈ မႂ်းႁိုဝ် မႂ်းၵႂႃႇဝႃႈႁင်းၸဝ်ႈပူႇၸဝ်ႈလုင်းသူၼႆႉႁိုဝ် မိူဝ်ႈၼႆႉ။ ဢေႃႈ ၶႃႈဝႃႈႁိုဝ်ၶႃႈ ၶႃႈဝႃႈႁိုဝ်ၶႃႈ မႄႈ ၶႃႈဝႃႈႁိုဝ်ၶႃႈ။ မႂ်းဝႃႈႁင်းၸဝ်ႈပူႇၸဝ်ႈလုင်းသူဝႃႈ ဢၢႆႈထဝ်ႈလၢႆလၢႆတူဝ် လၢႆလၢႆတူဝ် ဢၢႆႈထဝ်ႈမၼ်းၼႆႁိုဝ်။ မႂ်းဢမ်ႇလီဝႃႈ ဢိူဝ်ႈ မႂ်းလီၺႃးၶွၼ်ႉၵွၼ်ႇၵေႃႈလႆႈ မႂ်းဢမ်ႇၺႃးၶွၼ်ႉ မႂ်းဢမ်ႇလၢပ်ႇမႃး မႂ်းဢမ်ႇတၢပ်ႇပၼ် မႂ်းဢီးဢမ်ႇသွၼ်ၵႄႇ မႂ်းလႄႇၵေႃႈ မႂ်းလႄႇႁၢႆႉၼႃႇ မႂ်းဝႃႈဝီႈလူင်ၵႂႃႇ မႂ်းၵေႃႈ ဢိူဝ်ႈ ၸႂ်ႈတႄႉၸႂ်ႈဝႃႈ ၸဝ်ႈၶႃႈ မႄႈဢိူၺ်း ထုၵ်ႇၺႃးၵေႃႈ တွင်ႇၺႃး ဢမ်ႇထုၵ်ႇၺႃးၵေႃႈ ယႃႇပေႁဵတ်းႁႂ်ႈၺႃးၶႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းၶဝ် တေယွၼ်းလၢတ်ႈၵႂၢမ်းၶွင်ႈသွင်ၵမ်းၶႃႈ။ ဢိူဝ်ႈ လၢတ်ႈလႄႈ လၢတ်ႈလႄႈ။ ဢၼ်ၶႃႈႁဝ်းၶဝ် ၶႂ်ႈလၢတ်ႈ မႄႈဢိူၺ်း မႄႈ ပူႇႁဝ်းၼႆႉ ပူႇတႄႉပူႇၶႃႈဢိူဝ်ႈ၊ ပေႃးတူၺ်းၼႃႈမၼ်းတႄႉႁူႇ ပေႃးတူၺ်းတူဝ်မၼ်းတႄႉပဵၼ်ပူႇၶႃႈဢိူဝ်ႈ။ ၵေႃႈလႆႈတူၺ်း ဢႃႇယုတၢင်းႁဵတ်းမၼ်း သမ်ႉပဵၼ်လုၵ်ႈဢွၼ်ႇၶႃႈယိူဝ်ႈ၊ တိုၵ်ႉယွၼ်ႇႁႃ ယွၼ်ႇႁႃပိူၼ်ႈတႄႉ ယွၼ်ႇႁႃပိူၼ်ႈဢမ်ႇဢဝ် မၼ်းၼမ်ယွၼ်ႇႁႃဢဝ်ၶႃႈယိူဝ်ႈ။ မၼ်းတင်းတိုၵ်ႉဝဵတ်းပႃႇၶႃႈယိူဝ်ႈ၊ တႃမၼ်းတႄႉႁူ ဢူဝ်ႈ တႃမၼ်းတႄႉႁူ ၼင်မၼ်းတႄႉပဵၼ်ပူႇၶႃႈဢိူဝ်ႈ၊ ၼင်မၼ်းတႄႉႁဵဝ်ႇ ၶဵဝ်ႈမၼ်းတႄႉဝၢင်ႇၶႃႈဢိူဝ်ႈ။ ပိူၼ်ႈတႃႉသွင်ၽၢၵ်ႇၶႃႈ ပိူၼ်ႈတႃႉမူၺ်ႉယႃႈၶဝ်ႈတႅၵ်ႇၵွၵ်းတဵၼ်းၶႃႈဢိူဝ်ႈ ပူႇ။ မၼ်းသမ်ႉၵႂႃႇယူႇဝဵတ်းပႃႇၶႃႈမႄႈ တွင်းတေၸႂ်ႈၶႃႈႁိုဝ်။ ၶႃႈၵေႃႈဝႃႈ ဢၢႆႈထဝ်ႈၵေႃႈ ပိူဝ်ႈပဵၼ်ၵၢၼ်လုၵ်ႈဢွၼ်ႇၼႆ ၶႃႈၵေႃႈဝႃႈ ဢၢႆႈထဝ်ႈၶႃႈဢိူဝ်ႈ။ ၶႃႈတႄႉ သင်ဝႃႈၶႃႈပႃးမၢၵ်ႇၼပ်ႉၵမ်သိၼ်ၼွၼ်းၵျွင်း ပိူၼ်ႈတေဝႃႈၶႃႈဢၢႆႈထဝ်ႈၶႃႈဢိူဝ်ႈ။ မၼ်းသမ်ႉပဵၼ်ၵူၼ်းထဝ်ႈယဝ်ႉလႄႈ သမ်ႉမႃးႁဵတ်းဝဵတ်းပဵၼ် ဝဵတ်းပႃႇဝဵတ်းပူႇၼႆႉၵေႃႈ ၶႃႈတေ တိုၵ်ႉၵႃႈပဵၼ်ၵၢၼ်လုၵ်ႈဢွၼ်ႇၵေႃႈ တိုၵ်ႉၵႃႈဝႃႈဢၢႆႁႂ်ႈမၼ်းၵေႃႈၶႃႈယဝ်ႉ။ ဢေႃႈ ၼႆ ၵွပ်ႈပိူဝ်ႈဝႃႈ လုၵ်ႈဢွၼ်ႇႁဝ်းၶႃႈၼႆႉ မၼ်းဝႃႈ ပူႇႁဝ်းၶႃႈ ဢမ်ႇသွၵ်ႈတႄႇၼွၼ်းၵျွင်းသင် ဢမ်ႇမီးသိၼ်မီးထမ်းသင်လႄႈ တိုၵ်ႉႁဵတ်းၵၢၼ်လုၵ်ႈဢွၼ်ႇယူႇလႄႈ မၼ်းဝႃႈ ပဵၼ်ဢၢႆႈထဝ်ႈ ဝႃႈၼႆ ၶဝ်ဝႃႈ ဢမ်ႇၼွၼ်းၵျွင်းတႄႉၶႃႈယဝ်ႉ။ ၶႂ်ႈဝႃႈ ဢမ်ႇၼွၼ်းၼႃႇ ၶၢဝ်းလိူၼ် 5 ၼၼ်ႉ ၵဝ်မိူဝ်းၼွၼ်းၵျွင်းၵူၺ်းၵူၺ်း ဢိူဝ်ႈ မၼ်းမႆႈဢိူဝ်ႈ။ ပေႃးလႅတ်ႇမႆႈမႃးယဝ်ႉ ႁိူၼ်းၵဝ်ၼၼ်ႉ ပေႃးလီၼွၼ်း ၵဝ်ၵႆႉမိူဝ်းၼွၼ်းလဵၼ်ႈၵႃႈၵျွင်း ဢိူဝ်ႈ ၼွၼ်းၽႅဝ် ဢိူဝ်ႈ ဢိူဝ်ႈ ယိူမ်ႈသွၵ်ႈတႄႇၵမ်သိၼ်ၼင်ႇၶႃႈယဝ်ႉ။ ဢမ်ႇသွၵ်ႈၼႃႇၼၼ်ႉတႄႉ ၶိုဝ်းတေၵမ်ၼႃႇ။ ဢိူဝ်ႈ ပီၼႆႉ ၼွၼ်းၵျွင်းသွၵ်ႈတႄႇၶႃႈ ပူႇဢိူၺ်း လုင်းဢိူၺ်း ၵူဝ်လွၼ်ႉဝႃႈထႅင်ႈ။ ဢိူဝ်ႈ ၵဝ်တေၼွၼ်းလၢႆပီၼႆႉ ၵဝ်တေၼွၼ်းၼီႈၼွၼ်းၼႅတ်ႈႁႄႉၵွၼ်ႇ။ ၼႆႉ ပဵၼ်သီႇလတႃႇသၼႃႇ။ ၵမ်းၼႆႉ မိူဝ်းၼွၼ်းၵျွင်းယဝ်ႉ မိူဝ်းၼွၼ်းၵျွင်းဢႃႈၼေႃႈ။ မၼ်းမိူဝ်းၼွၼ်းၵျွင်းၼႆႉ ၵႂၢမ်းသင်သမ်ႉလႆႈဝႃႈတၵႃႇႁဝ်း။ ဢမ်ႇလႆႈၵမ်ႇမထၢၼ်းသင် ဢမ်ႇလႆႈၵမ်ႇၼမ်ႉမၵ်ႉ ဢမ်ႇလႆႈၵမ်ႇၼမ်ႉမၢၵ်ႇသင် ဢမ်ႇမေႃမဵဝ်း။ ၵမ်းၼႆႉ ပိူၼ်ႈၵေႃႈၼပ်ႉမၢၵ်ႇၵၼ်ၼႆၵေႃႈ မၼ်းၵေႃႈၼပ်ႉမၢၵ်ႇၵမ်းၼႆႉ ပိူၼ်ႈၼပ်ႉမၢၵ်ႇ ပိူၼ်ႈဝႃႈ ဢၼိၸ်ႉၸ တုၵ်ႉၶ ဢၼတ်ႉတ ဢမ်ႇၸႂ်ႈႁႃႉၼေႃႈ။ ဢၼိၸ်ႉၸ ႁႂ်ႈၶုၵ်းၸႂ်လႆႈတူဝ်ၵဝ်ၼႆႉ မၼ်းဢမ်ႇမႄး၊ တုၵ်ႉၶ ႁႂ်ႈၶုၵ်းတူဝ်လႆႈတူဝ်ၵဝ်ၼႆႉ ယူႇလႆႈၸရႃႇပျႃႇထိ မရၼ ပိတုၵ်ႉၶ တုၵ်ႉၶၼႆႉ ဢမ်ႇပူၼ်ႉလႆႈ။ ဢၼတ်ႉတ ဢမ်ႇမီးတွၼ်ႈမီးၵႅၼ်ႇ ပေႃးတၼ်းတူၼ်ႈၵူၺ်ႈ ၵဝ်ယူႇလူၺ်ႈလူမ်းၵူၺ်း ဢၼ်ဝႃႈၼၼ်ႉ ယူႇလူၺ်ႈထၢတ်ႈသီႇပႃးၵူၺ်းၵူၺ်း ဢၼ်ဝႃႈၼၼ်ႉ ၽူႈႁဝ်းၸိူဝ်းၼႆႉ ဝူၼ်ႉပဵၼ်ႁႂ်ႈပိူၼ်ႈၽႃႇဝၼႃႇ။ မၼ်းၼပ်ႉမၢၵ်ႇၵမ်းၼႆႉ မၼ်းၼင်ႈႁဵင်ငၢမ်းၼပ်ႉၵေႃႈ မၼ်းၵေႃႈၼပ်ႉမၢၵ်ႇလႆႈ ၵေႃႈဝႃႈႁိုဝ်ၼေႃႈ ၵဝ်တေဢၢတ်ႇထၢမ်ပိူၼ်ႈ ၵဝ်သမ်ႉထဝ်ႈႁႄႉပိူၼ်ႈ။ သင်ဝႃႈၵူၼ်းၼုမ်ႇမႃးထၢမ်ၵဝ်ၼႆ ၵဝ်ၵေႃႈၵိုင်ႇတၢင်းလၢတ်ႈ ၵဝ်တေၵႂႃႇထၢမ်ပိူၼ်ႈၼႆ ပိူၼ်ႈၵိုင်ႇတၢင်းလၢတ်ႈ ၵဝ်ထဝ်ႈပိူၼ်ႈၼမ်ၼုမ်ႇၼႆတႄႉ မႄႈမႃးလႄႈ ၵဝ်ၵေႃႈၵိၼ်ၼပ်ႉမၢၵ်ႇၵူၺ်းၵဝ်ယဝ်ႉဢႃႈ မၼ်းၵေႃႈၼႆတႄႉ။ မႃးၼပ်ႉလႄႈ တၢင်းႁူဝ်လႄႈ လုၵ်ႈယႂ်ႇဢိတ်းၼိုင်ႈ မႃးဝႃႈမၢၵ်ႇႁၢင်ႈမၢၵ်ႇလၢင်းလူင် မၢၵ်ႇဢူဝ်းလူင် ၵမ်းၼႆႉ မၢၵ်ႇလၢင်းလူင် မၢၵ်ႇဢူဝ်းလူင် မၼ်းၼပ်ႉလူင်းမႃးဢဝ်ၵမ်းၼႆႉ မၢၵ်ႇမူင်ႈ မၢၵ်ႇၽႆး မၢၵ်ႇၽႃႈ မၢၵ်ႇလူႇလႃႇ မၢၵ်ႇသပႄႇ မၢၵ်ႇတွႆႇၶႄႇ မၢၵ်ႇႁူဝ်လဵင်း မၢၵ်ႇမေႃႈယႃႈ မၢၵ်ႇၽႃႈ မၢၵ်ႇၼူမ်းဝူဝ်း မၢၵ်ႇဢူဝ်း မၢၵ်ႇဢိူၼ်ႇ မၢၵ်ႇၽုၺ်း မၢၵ်ႇတီး မၢၵ်ႇၽိတ်ႉ မၢၵ်ႇၶိူဝ်ၼႆႉမႆႈ ဢဝ်ပၼ်မႃးၼိူဝ်မၢၵ်ႇၽႆးမႃးၼႆႉ မၢၵ်ႇၶၢမ် မၢၵ်ႇၼွတ်ႈ မၢၵ်ႇလွတ်ႇ ႁဵတ်းၼႆၵႂႃႇၼႆႉ မၼ်းဝႃႈ မၢၵ်ႇၵူႈမဵဝ်း ၵႆႈမၢၵ်ႇၼၼ်ႉတႄႉ ထၢမ်ၼၼ်ႉယဝ်ႉၼႃႇ ထၢမ်ၼၼ်ႉၸေးၼႃႇ ၸင်ႇဢေႈ ပိူၼ်ႈၼပ်ႉဢွၼ် လိုၼ်းၵဝ်ပေႃးယဝ်ႉ ဢွၼ်တၢင်းၵဝ် ပိူၼ်ႈဝႃႈမၢၵ်ႇၸေးၸိူင်ႉၵဝ်ၼႆႁိုဝ်ၼေႃႈ။ ထၢမ်ဢၼ်ၼႆႉၼႆႉ ၵဝ်ဝႃႈယၢင်ႇၸဵၼ်းၸႂ်လႄႈဝႃႈၼႆ သမ်ႉပေႃးဝႃႈ ၵူႈၸိူဝ်ႉၵူႈမဵဝ်း တဵမ်ၼိူဝ်ႁူၺ်ႈၼိူဝ်ၵူၼ်း တဵမ်မၢၵ်ႇၶိင်းႁွမ်ၶိုၼ်ႈၸႃႉၼႆ ပိူၼ်ႈဝႃႈတၢၼ်ႇၵဝ် ဢေႈ တဵမ်မၼ်းမၢၵ်ႇၼိမ်မႃး မၢၵ်ႇၶၢင်ႇဝႃႈ ၵေႃႈပေႃးဝႃႈမူတ်းယဝ်ႉ ပိူၼ်ႈတေဝႃႈဢီႈသင် ဢေႈ ဝႃႈၼႆ ၵမ်းၼႆႉၵေႃႈ လႆႈငွႆးထွမ်ႇပိူၼ်ႈ ႁူမၼ်းသမ်ႉလိုင်ႈလီလိုင်ႈလင်ဝႆႉ ပေႃးယိၼ်းလီၵမ်းၼႆႉ မၼ်းၵေႃႈႁႄႉႁူထွမ်ႇပိူၼ်ႈလႄႈ ၵေႃႈၽႃႇဝၼႃႇႁႂ်ႈပိူၼ်ႈဢဝ်ၼႃႇ ၵွၼ်ႇဝႃႈႁိမ်းမၼ်းသမ်ႉဝႃႈယၢမ်းၼႆႉ ဢၼိၸ်ႉၸ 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 ၼႆႉ ယႃႇဝႃႈယၢမ်းၼႆႉ မၼ်းယိၼ်းယွင်ႈ ၶႂ်ႈယုၵ်ႉၶႂ်ႈယႅၵ်ႉၵႂႃႇႁိမ်းၵျွၵ်ႉ ၵမ်းၼႆႉလႆႈယဝ်ႉ လႆႈယဝ်ႉ ၵမ်းၼႆႉၵေႃႈမေႃယဝ်ႉ ႁဝ်းၼႆႉ ၵမ်းၼႆႉ ၵႂႃႇၽႃႇဝၼႃႇ ၵမ်းၼႆႉ ပိူၼ်ႈဝႃႈ ဢၼိၵ်ႉၸ သမ်ႉဝႃႈၸွမ်းပိူၼ်ႈလီဝႃႈ ဢၸိတ်ႉတ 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 မၼ်းပဵၼ်ၼႆ မၼ်းပဵၼ်ၼႆၼႃႇ။ ထမ်ႇမဢၸိတ်ႉတဝႃႈ တူၺ်း ပိူၼ်ႈဝႃႈ ဢၼိၵ်ႉၸ ဢမ်ႇၸႂ်ႈႁိုဝ်။ ၽႃႇဝၼႃႇတႃႇသၼႆႉ ပဵၼ်ၼႆယဝ်ႉ၊ သီႇလတႃႇသၼႆႉ ပဵၼ်ၼႆယဝ်ႉၼေႃႈ။ ပဵၼ်ၵူၼ်းၵိင်ႇၸၢင်ႈပိူၼ်ႈၵွႆလႄႈ တေလႆႈဝၼ်းပျႃးၵေႃႈ တေလႆႈဝၼ်းပျႃးၵွႆယဝ်ႉ၊ ၶႄႇမီးဝၼ်းသွင်ပျႃးၵေႃႈ တေလႆႈၼႆၵွႆယဝ်ႉၼေႃႈ။ ၽႂ်ယႃႇပေပဵၼ်သီႇလတႃႇသႁႂ်ႈၵမ်း၊ ၽႂ်ယႃႇပဵၼ်ၽႃႇဝၼႃႇတႃႇသႁႂ်ႈၵမ်း။ ပိူၼ်ႈဝႃႈ ဢၼိၵ်ႉၸ ႁဝ်းယႃႇပေဝႃႈ ၸိၵ်ႉၸသေၵမ်း၊ သတိလီလီၼေႃႈ။ ႁဝ်းပဵၼ်ၵူၼ်းမႃးၼႆႉ ၵၢပ်ႈလႂ်ၵၢပ်ႈၼၼ်ႉ ပေႃးၼႃႈႁဝ်းပေႃႇမႃးၵေႃႈ ၼႃႈၸဝ်ႈတၵႃႇ ၼႃႈတၵႃႇၵျွင်း ၼႃႈတၵႃႇၽြႃးပေႃႇမႃးၸိူင်ႉၵေႃႈ ႁဝ်းလူဝ်ႇႁဵတ်းၸွမ်းၽၼ်ၶၼ်ၽႂ်းၽႂ်း ၵၼ်ၼႃႇ မွၵ်ႇႁူဝ်ၸႂ်ႁဝ်းၼႆႉ ႁပ်ႉၶၢမ်ႇထုင်းတြႃးသေၵမ်းၼေႃႈ။ တၵႃႇပႃႈပီႈယိင်းၸၢႆးၼုမ်ႇႁၢႆး ၸဝ်ႈၶႃႈတင်းသဵင်ႈတင်းလၢႆ မုၵ်ႉၽုင်ၸုမ်းၸိူဝ်း တၵႃႇႁဝ်းၶဝ် ဝဵင်းလၢင်းၶိူဝ်းၼေႃႈ။ ၶမ်ႈၼႆႉ လႆႈထွမ်ႇတြႃး တြႃးတၵႃႇၽြႃးပဵၼ်ၸဝ်ႈတႄႉတႄႉ တၵႃႇတြႃးတေႃႇၸဝ်ႈတႄႉတႄႉ တၵႃႇႁဝ်းၶႃႈၼႃႇ။ ၵမ်ႇမထၢၼ်းၼႆႉ ၶိုဝ်းႁဝ်းလႆႈသွၼ်ဢဝ် ႁဵၼ်းဢဝ် ႁူႉဢဝ် ၸွင်ႇၵႄႈၵျႃႉ ၸွင်ႇၵတ်ႉၶွင်ဢွင်ႇယမ်ၼေႃႈ။ မိူဝ်ႈၵူႈပွၵ်ႈၼၼ်ႉ မီးၼၢႆးသိၼ်သွင်ၵေႃႉဝႃႈ တၵႃႇႁဝ်း တေမႃးၶႆႈၼႄ ၵမ်ႇမထၢၼ်းသွင်ၶေႃႈထႅင်ႈၵၼ်မႆႈ။ ၼၢႆးသိၼ်ၵေႃႉၼိုင်ႈၼႆႉ ၵမ်ႇမထၢၼ်းၼိပ်ႉပၢၼ်ႇဝႃႈ၊ ၼၢႆးသိၼ်ၵေႃႉၼိုင်ႈၼႆႉ ၵမ်ႇမထၢၼ်းၺၢၼ်ႇဢဝ်ႁင်းမၼ်းဝႃႈ။ ၵမ်းၼႆႉ ဝၼ်းၶႃႈၼွၼ်းၵျွင်း ၼွၼ်းႁိမ်းၵၼ်ၼႆ ၵမ်းၼႆႉ ၼၢႆးၵမ်ႇမထၢၼ်းၺၢၼ်ႇၼၼ်ႉ ၼွၼ်းတၢင်းၸၢၼ်း၊ ၼၢႆးၵမ်ႇမထၢၼ်းၼိပ်ႉပၢၼ်ႇၼၼ်ႉ သမ်ႉၼွၼ်းတၢင်းႁွင်ႇ။ ၵမ်းၼႆႉ ၼၢႆးၵမ်ႇမထၢၼ်းၺၢၼ်ႇ ထၢမ်ၼၢႆးၵမ်ႇမထၢၼ်းတၢင်းႁွင်ႇမႆႈ၊ မႄႈၼၢႆး မႄႈၼၢႆး ၼႆၵႂႃႇ တွင်းမႄႈၼၢႆး ဢဝ်မေႃဢၼိၵ်ႉၸ တုၵ်ႉၶ ဢၼတ်ႉတ ၽဵၼ်ပိူၼ်ႈဝႃႈႁႃႉ။ မေႃဢိူဝ်ႈ မေႃဢိူဝ်ႈ မႄႈၼၢႆးႁဝ်း သွၼ်ဢဝ်ႁိုင်ယဝ်ႉဝႃႈ ႁႃမေႃၵေႃႈယႃႉတေႃႈ။ ႁဝ်းသွၼ် တႄႇမိူဝ်ႈႁဝ်းပဵၼ်လုၵ်ႈယိင်းဢွၼ်ႇၼႃႇ ဢမ်ႇလိုမ်းႁဵတ်းပွၵ်ႈၵဝ်ႇသႄႈ။ တေႃႇပေႃးၵမ်သိၼ်ၼွၼ်းၵျွင်းမႃးၼႆႉ တွင်းၸိူင်ႉၼႆ ႁဝ်းသွၼ်ဢဝ်တဵမ်လဵၵ်ႉ ဢၼိၵ်ႉၸ တုၵ်ႉၶ ဢၼတ်ႉတ ၽဵၼ်ၼႆႉ ဢူႈမႄႈႁဝ်းဝႃႈၼႄ ဢေႃႈ မႄႈၼၢႆးႁဝ်းဝႃႈၼႄၶႃႈတူၺ်းလူး။ ဢေႃႈ ဝႃႈတႄႉလႆႈယူႇ သူပႆႇမေႃႁႃႉ သူပေႃးဢမ်ႇမေႃလႆႈသွၼ်ဢဝ်တီႈႁဝ်း ဢေႃႈ ဢၼ်မေႃတႄႉၶႃႈမေႃ ၶႃႈၺၢၼ်ႇဢဝ်ၵွႆးၶႃႈ ၶႃႈတႄႉၶႃႈမေႃၵႂႃႇ မဵဝ်းတေပဵၼ် လွင်ႈလီၵေႃႈၶႃႈလႆႈၼေႃႈ။ လီယူႇ ပေႃးမေႃၵေႃႈလီ မႄႈၼၢႆးႁဝ်းလွတ်ႈၼႄၶႃႈလႄႈ တွင်းသူတေလွတ်ႈၼႄႁဝ်းၶိုၼ်းႁိုဝ် ပေႃးႁဝ်းလွတ်ႈ ဢေႃႈ လွတ်ႈၶႃႈ လွတ်ႈၶႃႈ ၶႃႈလွတ်ႈၼႄ ၼၢႆးလႃႈ ၸဝ်ႈၼၢႆးၶဝ် ပေႃးၶႂ်ႈထွမ်ႇၵေႃႈၼေႃႈ ဢေႃႈ လွတ်ႈၶႃႈ လွတ်ႈၶႃႈလႄႈ ၼၢႆးၵမ်ႇမထၢၼ်းၼိပ်ႉပၢၼ်ႇၼၼ်ႉ တေလွတ်ႈၵၢင်ဢဝ်မႆႈၼႃႇ။ ၼၢႆးၵမ်ႇမထၢၼ်းၼိပ်ႉပၢၼ်ႇဝႃႈ ဢေႃးၵႃႇသ ဢေႃးၵႃႇသ ဢၼိၵ်ႉၸ ဢမၼ်ႇၼမ်ႉတဵင်ႈသၢင်ႈလႄႈပႆမႃး လႄႈလဵပ်ႈတၢႆတၢႆပဵၼ်ၽီပဵၼ်ၵူၼ်း ဢမ်ႇၵၢင်ႇၵႃႈလွတ်ႈလႆႈ တုၵ်ႉၶ တုၵ်ႉၶ ၵူႈလၢႆၶႃႈသဝ်းႁဝ်း တုၵ်ႉၶၶႃႈပူၼ်ႉသဵင်ႈ တီႈလၢႆၽဝ်ႇၽီၵူၼ်း ယူႇလူၺ်ႈၸရႃႇပျႃႇထိမရၼ ႁၢင်ႈတူဝ်ၵဝ်ႇလိပ်းႁၢႆ ဢၼတ်ႉတ ဢၼတ်ႉတ ပဵၼ်ၵူၼ်းမႃးၵေႃႈ ဢမ်ႇလွတ်ႈတၢင်းတၢႆသေပွၵ်ႈ တၢႆမႃးၵေႃႈ သမ်ႉၶိုၼ်းလႆႈပဵၼ်ၵူၼ်းတင်းပဵၼ် ဢၼိၵ်ႉၸ မၼ်းၼမ်တဵင်ႈသၢင်ႈလႄႈပႆမႃး တုၵ်ႉၶ သင်ႇၶႃႇရ ၼမ်ၼႃႇဝၼ်းသၢႆ ဢၼတ်ႉတ ပဵၼ်ၽီပဵၼ်ၵူၼ်း ဢီႈလိပ်းတၢႆ ၽွမ်ႉပူၼ်ႉလႆႈ လူႇလိူတ်ႇမႆႈမႆႈၼႆ လႆႈတႃႇမုၼ်ၼေႃႈ ဝႃႈၼႆ ဝႃႈၼႆႁေ ဢေႃႈ လႆႈယူႇ မႄႈၼၢႆး ၶႂ်ႈယိၼ်းႁူႉႁၢၼ်ႉၶႃႈမေႃၼႆႉ ၶႂ်ႈယိၼ်း ၶႂ်ႈယိၼ်း ဢေႃႈ ၶႃႈတေလၢတ်ႈၼႄၼႃႇ ဢေႃႈ လၢတ်ႈလႄႈ ၶႃႈတေလၢတ်ႈၼႄၵႂႃႇ ၵမ်ႇမထၢၼ်းၺၢၼ်ႇၵဝ်ၶႃႈၼႆႉ ထဝ်ႈဢွင်ႈထဝ်ႈဢၢႆႈၵေႃႈမႃး ဢေႃးၵႃႇသ ဢေႃးၵႃႇသ ဢၼိၵ်ႉၸ ၶုၵ်းၸႂ်လႆႈ မိူဝ်ႈႁဝ်းၼုမ်ႇ ပိူၼ်ႈၵွတ်ႇၵုမ်ႇႁဝ်းၼွၼ်း တုၵ်ႉၶ တုၵ်ႉၶ ထဝ်ႈမႃးယဝ်ႉ ထူဝ်ႇယူဝ်း ၼွၼ်းလၢႆတၼ်းတူဝ် တလၢင်းၼွၼ်းၼႆၼေႃႈ ၼႆႉ ၵမ်ႇမထၢၼ်းၺၢၼ်ႇၼႆႉ ၸႂ်ႈႁူႉၵေႃႈ ၸႂ်ဢမ်ႇဝၢင်းၵေႃႈ ၵေႃႈယင်းတဵမ်ၼႂ်းၼိပ်ႉပၢၼ်ႇၼႃႇ မၼ်းပဵၼ်ၺၢၼ်ႇဝႆႉလူး။ သင်ၸဝ်ႈလူး ဢၼိၵ်ႉၸ ၶုၵ်းၸႂ်လႆႈ မိူဝ်ႈႁဝ်းၼုမ်ႇ ပိူၼ်ႈၵွတ်ႇၵုမ်ႇႁဝ်းၼွၼ်းၼႆႉ ပဵၼ်ၸႂ်ၶွင်ၵဝ်။ တုၵ်ႉၶ ထဝ်ႈမႃးယဝ်ႉ တူဝ်ယူဝ်းၼၼ်ႉၼႆႉ တူဝ်ဝူတ်ႉတလၢင်းၼႆႉၵေႃႈ ၸႂ်ၶွင်ၵဝ်ၼႃႇ။ ၵေႃႈၵႃႈမၼ်းၺၢၼ်ႇဢဝ်ၼႆႉ ၽႂ်လႂ်ၽႂ်ၸဵမ်ဝႃႈၼေႃႈ ႁႂ်ႈမေႃၵမ်ႇမထၢၼ်းၼိပ်ႉပၢၼ်ႇၼႃႇ။ ၵမ်ႇမထၢၼ်းၺၢၼ်ႇၼႆႉ ၽႂ်ယႃႇပေၽိုၵ်းဢဝ်ၵွႆးမၼ်းၼႃႇၼေႃႈ။ ပေႃးၽိုၵ်းဢဝ်ၵွႆးၼႆ မိူၼ်ၼၼ်ၼႆ မေႃၵမ်ႇမထၢၼ်းၺၢၼ်ႇၼႆယဝ်ႉၼႆ။ ၵွပ်ႈၼႆ တၵႃႇႁဝ်းၶဝ် ယိင်းၸၢႆး တင်းသဵင်ႈ လႆႈထွမ်ႇလႆႈမၢတ်ႈ ၵႂၢမ်းယၢတ်ႈ သပီႇၺူႇၵႅၼ်ႇၸဝ်ႈ ပုတ်ႉထမုၼ်ႁိူင်းၼႆႉ ၼႆႉၸမ်ၼႆႉ ပၼ်ယိင်းၸၢႆးတင်းလၢႆ တေႃႇလွႆးလွႆး ယႃႇပေႃႇယႃႇပေ ထိုင်လႄႈ ထွမ်ႇၸႅင်ႈၸဝ်ႈတႃႉ သိၼ်သႅင် ပႃးၽြႃးသွၼ်ပၼ် ၵူၼ်းႁဝ်း ၵူႈလႄႈၵူႈမိူဝ်ႈၵူႈလွင်ႈ လႆႈၽဝ်ႇ ၵူမ်ႈၵျၢင်ႉလႆႈတူဝ်ၵဝ်ႇသေလႄႈ ၽြႃးၸဝ်ႈသွၼ်ဢေႃႈ။ ဝႆႉပၼ်သိၼ်သီႇလ ၸွင်ႇလႆႈၽဝ်ႇၵပ်းတိူဝ်း ႁၼ်သိၼ်သႅင်ဢပႃး မႃးမီးယူႇၼႂ်းမိုဝ်းလႄႈ ၸိၵ်းၶဝ်ယဝ်ႉ ယႃႇပေလိူင်ႇၼႃႇ။ ယႃႇပေလိူင်ႇတႃႇ ထူပ်းၺႃး သႃႇသၼႃႇမျၢတ်ႈ မုၼ်ႁိူင်းပုတ်ႉထႃႇၼေႃႈ။ ၶႂ်ႈလႆႈသတိဝီႇရိယတႄႉၼႃႇဝႃႈ မၼ်းယႃႇၽႂ်မၼ်း ပႃႇၼႃႇတိပႃႇတႃႇ ပေႃးၵၢမ်ႇပုတ်ႉထဝႃႈတႄႉ ယႃႇဢဝ်သင်တၢႆဝႃႈ ဢတိၼ်ႇၼႃႇတၼႃႇ ပေႃးၵၢမ်ႇၽြႃးပဵၼ်ၸဝ်ႈ ယႃႇလၵ်ႉၶွင်ၵူၼ်းလၢႆတင်းသဵင်ႈယဝ်ႉ။ ၵႃႇမေႇသုမိတ်ႉသႃႇ ပေႃးၵၢမ်ႇၽြႃးၵၢမ်ႇၸဝ်ႈ ယႃႇပေႁိမ်ၽူဝ်ၸီႉမေး ၼႆသေ ၼႆသႃႇမိတ်ႉသႃႇဝႃႈ မုသႃႇဝႃႇတႃႇ ယႃႇပႅတ်ႉယႃႇလႅၼ် လႄႈၼႃႇဝႃႈ မၼ်းယႃႇၽႂ်မၼ်းဝႃႈ သုရႃႇမေႇရယ ယႃႇၵိၼ်လဝ်ႈၶဝ်ႈပႅင်လႆႈ ထႃႈၶိုၼ်းၶမ်ႈဝၼ်းသၢႆ ပေႃးၵိၼ်လဝ်ႈၼႆ မၼ်းၵႆႉလိုမ်းသေ တၢင်းဢူၵ်းဢိၵ်ႇတၢင်းဢၢႆလႄႈ ႁိရိတပႃႉမၼ်း ၵႅၼ်ႇၵွႆထၢၼ်ႈလိုမ်းပႅတ်ႈဢဝ်ယဝ်ႉ။ မုသႃႇဝႃႇတႃႇ ပေႃးဝႃႈႁဝ်းၵႆႉပႅတ်ႈၵေႃႈ ၵမ်းႁဝ်းၵႅၼ်ႇ၊ ပေႃးဝႃႈႁဝ်းၵႆႉလႅၼ်ၵေႃႈ သူပ်းႁဝ်းယွမ်းလႄႈ ဢၵျေးသွမ်းယုတ်ႈမႃးယဝ်ႉ။ ပေႃးၵႆႉပႅတ်ႈလႅၼ်ပိူၼ်ႈလႄႈ ဢမ်ႇလႆႈၶႃႈလႃႈ၊ ပိူၼ်ႈႁိုဝ်တွၼ်း ပိူၼ်ႈႁိုဝ်တွၼ်းယင်းယုမ်ႇယမ်ႁဝ်း။ ၼႆႉ ၼႆႉတၵႃႇၶဝ် ထွမ်ႇလီလီ ၽြႃးပဵၼ်ၸဝ်ႈႁေႃးဝႆႉယဝ်ႉၼေႃႈ။ ၵမ်းၼႆႉ မုၼ်ၸၢင်းၸဝ်ႈသမ်ႉမႃးႁေႃးၼႄတၵႃႇၶဝ် တွင်းၵေႃႈတွင်းယဝ်ႉ။ ၵွႆးၵႃႈ မိူဝ်းၼႃႈၼၼ်ႉ ၸွင်ႇၶႂ်ႈၶႂ်ႈၼႄ တႃႇၼသႃႇမိလီမျၢတ်ႈ ဢၼ်ၼၼ်ႉ ၸွင်ႇၶႂ်ႈလၢတ်ႈပဵၼ်ထႅင်ႈတွၼ်ႈတွၼ်ႈလူးၵွၼ်ႇ။ ၵွႆးၵႃႈ တွၼ်ႈၼႆႉ ပဵၼ်ဝႆႉပဵၼ်တွၼ်ႈသွင် ႁဝ်းတၵႃႇႁဝ်းၶဝ် လႆႈထွမ်ႇတြႃးမၢတ်ႈ တွင်းဢၵျွင်းလွင်ႈၽႂ်ၽႂ်မၼ်းမၼ်း ဝၼ်းဢၼ်လိူၼ်သႅင်တႃပွင်းလွင်ႈဝႃႈ ထိုင်မႃးသွင်ၶိင်ႇ ၵွႆးၵႃႈ ယၢမ်းလဵဝ်ၼႆႉ ဝႆႉသေပုၵ်ႈၼိုင်ႈတႄႉ ၼင်ႇဝႃႈ ၽႂ်ၵေႃႈတွင်းဝႆႉပဵၼ်ၸိင်တြႃး ၼင်ႇသပ်ႉပိၺ်ႇၺုၵျၢၼ်ႇၸဝ်ႈ ႁေႃးဝႆႉ ႁဝ်းၵေႃႈလႆႈလွတ်ႈလပ်း ႁဝ်းၵေႃႈလႆႈ လွတ်ႈသၢင်းၵၢင်း ပႅတ်ႈမဵဝ်း ဢမ်ႇလီဢမ်ႇမျၢတ်ႈ ၸိူဝ်းလႆႈဢုပၢတ်ႈၸူးလိင်ႇ ၸိူဝ်းႁႃၶႅၼ်းတေႃႇ ပေႃးလႆႈၵၢင်းၵႂႃႇၵႆၵႆ။ ၵမ်းၼႆႉ ၵႃႈပဵၼ်တွႆႇတၼ်းငဝ်း ၶမ်းသႅင်လၢဝ် ၽြႃးၶိင်ႇယၢမ်းၼႆႉ ဝႆႉၼႆလူးၵွၼ်ႇ။ တြႃးငဝ်းသႅင်ယူႇၼေႃႈ သေႃးရတ်ႉၶတ်းၼႄ ၽႄပၼ်ၶုၼ်ၼၢင်းတွင်းလႄႈ ဝၢင်းဝၢင်းၸွင်ႇထႃႈထွမ်ႇ ဝႆႉၵႃႈၼႆႉလူးၵွၼ်ႇ ပုၵ်ႈၼိုင်ႈတႄႉၼႃႇဝႃႈ ၸိမ်ၸွမ်ပၢင်ပွႆး ပႆႇၶႆႈၵႂႃႇၼႃႈၽႃ ဝႆႉပဵၼ်ပုၵ်ႈၼုၵ်ႉ ၵႃႈတေႃႇၵေႃႇရမႃႉ ႁေႃးလႃႈ ၵိၼ်သီႇလႃႉလၢႆ ထႃႈပၢၼ်သိူၼ်း ႁဝ်းတိုၵ်ႉဝၢင်းယိုတ်ႈၵိုတ်းသေ ယၢမ်းၽွင်းၶိင်ႇၵၢင်ၶိုၼ်း ပႆသိုပ်ႇလုၵ်ႉၵွၼ်ႇ။ ၵွႆးၵႃႈ ၶၼ်ၼၼ်ႉၼႃႇ ၸွင်ႇၵွႆးမႄႈပၼ်ယိင်းၸၢႆး တင်းလၢႆ ႁႂ်ႈပေႃးႁူႉၸၢတ်ႈၼႃႈလႄႈ ပၢၼ်လိုၼ်းၵၢၼ်ၵုသူဝ်ႇယႂ်ႇ ႁဝ်းယိင်ႈလီၵႂႃႇ ဢၵျူဝ်းပၼ်တၢင်းလီၼႃႇၼၼ်ႉ ၽႂ်ၵေႃႈ ပိုတ်ႇထွမ်ႇမႃးထႅင်ႈ ပုၵ်ႈမႂ်ႇတေမႃး။ ၵွႆးၵႃႈ ၶၼ်ၼႆႉဝႆႉသေလူးၵွၼ်ႇ သွၼ်ၽႃႈ ပိူဝ်ႈၵႃႈၶေႃးႁႅင်းတႄႉၼေႃႈ ၽႂ်တြႃးၸဝ်ႈၼႆႉ ၵမ်းၼႆႉ ဝၢင်းယိုတ်ႈၵိုတ်းသေ တွႆႇတၢၼ်း ၶၼ်သႅင်ၶမ်းမႃးလႅင်ၽြႃး ႁေႃးမႃးတၢၼ်ႇတၢင်းၽႄဝႆႉၵႃႈၼႆႉ ၽွမ်ႉၵၼ်သႃႇထူၺ်ႈ ၶၼ်ႁိုဝ်တႃႇမုၼ်ႁူၺ်ႇမုၼ်ၼေႃႈ။ သႃႇထု သႃႇထု ၼႆလႄႈ လၢႆးသမ်ႇ တတိယပရိတ်ႉသေႇတ တွႆႇတၢၼ်းၶၼ်သၢမ်ပၢၼ် ၸၢမ်ႇၼုတ်ႈၼူၽူႈ မႃးၸွမ်းမႂ်ႇသႂ် မႃးၸွမ်းယၢမ်း တၢမ်းမႃးၸွမ်းပီ လီမႃးၸွမ်းဝၼ်း ၽႂ်မၼ်းတိုင်ႈပဵၼ်ၶၼ်ၽုတ်းဢွၵ်ႇ။ ၵမ်းၼႆႉ တတိယပရိတ်ႉသေႇတ တႃႇၼသႃႇမိ သမ်ႉသေသႂ်ႇထႅင်ႈပဵၼ်မွၵ်ႇယွႆႈယွႆႈ ႁႂ်ႈပေႃးႁွမ်ဢွၼ်ႇႁွမ်ဢူၼ်ႈႁွမ်တူၼ်ႈ ၼႂ်းၵမ်ႇၽႃႇ သႃႇသၼႃႇ သပ်ႉပိၺ်ႇၺုၵျၢၼ်ႇၸဝ်ႈ လိုမ်းၶွၵ်ႈလႅင်းသႂ် တတိယတၢၼ်း တွႆႇတၢၼ်းၶၼ်ၼႃႈသၢမ် ပၢၼ်ၸၢမ်ႇယင်းယွႆႈ ၽူၺ်မၼ်းယင်းႁွမ် တႅၼ်းၼႃႈတွမ်မႅင်း ၸီႇဝီႇဝေႃးဝေႃး ပေႃးမႃးၵေႃႈ ယူႇဝၼ်းၼႂ် ဢမ်ႇဝွတ်ႈၵၢမ်ႇသမ်ႉၶိုၼ်း ဢမ်ႇမႃးဝွတ်ႈသမ်ႉၶိုၼ်း ၶႆႈပၼ်ႁႂ်ႈပေႃးႁူႉႁၼ်ၸႅင်ႈလႅင်း ႁွတ်ႈမိူဝ်းၼႃႈပၼ်ထႅင်ႈၶၼ်ၼိုင်ႈလူးၵွၼ်ႇ။ ၸွမ်းၼင်ႇ တႃႇၼမ်ႇ တႃႇၼိၼ်ႇၸႃႇ တႃႇၼႃႇႁူႇတေႃႇ ၼၢင်းယိင်းၸၢႆးတင်းလၢႆ မၢႆၸႂ်ပေႃးတွင်း ယၢမ်းၽွင်းဢၵျွင်းတြႃး တႃႇၼမီးမႃး ႁႂ်ႈပေႃးလႅင်းၸႂ်ၽွမ်ႉ ႁႂ်ႈပေႃးလႅင်းၸႂ်ၸႅင်ႈပွင်ႇ။ ၵွႆးၵႃႈ ၵမ်းၼႆႉ တတိယ တၢႆ တၢႆတၢၼ်း တၢႆတွႆႇတၢၼ်းၶၼ်သၢမ် သမ်ႉၶႂ်ႈထႅင်ႈ ႁႂ်ႈပေႃးႁူႉၼင်ႇဝႃႈ ၶိူဝ်းလိၵ်ႈၸႃႇ ၸွင်ႇတေၶႂ်ႈလွႆးလွႆး ၼၢၼ်းၸေႇထေႃး ၸေႃးၸိၼ်ႇၼႃႇ တၵႃႇၼုမ်ႇထဝ်ႈၸဝ်ႈၶႃႈ ပၵ်းပႂ်ႉၶႂ်ႈထွမ်ႇ ပႃးၸွမ်သပ်ႉပိၺ်ႇၺုၵျၢၼ်ႇၸဝ်ႈ ၽုင်းသွင်ၽြႃးလႄႈ ဢၼ်လႂ်သေၵေႃႈ တႃႇၼ သီႇလ ၸွမ်းၵၼ်လွႆးလွႆး ဝႃႈထွမ်ႇတွင်းၸမၢတ်ႈထႅင်ႈဢဝ်တႃႉ တႃႇၼသႃႇမိ တႃႇၼတေႃး ၽၵဝတေႃး ႁေႃးတိ သီႇလတေႃး သုၶီတေႃး ႁေႃးတိ ၼၼ်ႉတြႃးငဝ်းသႅင်ႁေႃးမႃးၵေႃႈ သၼ်သႅင်သႂ်မႂ်ႇ တႃႇၼတေႃး ၽၵဝတေႃး ႁေႃးတိ ပၼ်တၢင်းဢုၵ်ႉၸႃႇ ၶျၢမ်းၶျႃႇ ပရိၽေႃးၵ တႄႉၼႃႇဝႃႈ ဢေႇ ၽႂ်သႂ်ႁင်း သီႇလတေႃး သုၶီတေႃး ႁေႃးတိ ပၼ်တၢင်းသုၶ ၶျၢမ်းၶျႃႇ ဢၼ်ဢမ်ႇလႆႈတိုၵ်ႉ ၵိတႁၢင်ႈ ဢေႇ ၽႂ်ၶိုၼ်းၶမ်းဝၼ်းဢသၢႆ ၵမ်းၼႆႉ တႃႇၼမီးမႃး ၼႄပၼ်ဢမျႃး ဢဝ်ၶဝ်ႈတေႃႇလွႆးလွႆး ၵေႃႈယႃႇတူၵ်းႁၢႆသိပ်းထႅင်ႈ ဢမ်ႇပၼ်ႁႂ်ႈမၼ်းႁိုတ်ႇႁၢႆႁႅင်းလူး။ ယဝ်ႉ ၵမ်းၼႆႉ တႃႇၼၼေႃႈ။ တႃႇၼၼႃႇ တႃႇၼၼႆႉ တၵႃႇယိင်းၸၢႆးႁဝ်းၶဝ် ပႂ်ႉထွမ်ႇဢဝ်လီလီ ပေႃးပဵၼ်သႃႇမိ ဢၵျူဝ်းမၼ်းတေမီးၵႃႈႁိုဝ်ဝႃႈၼၼ်ႉ တေၼႄပၼ်တၵႃႇႁဝ်းၶဝ်ထႅင်ႈလူးၵွၼ်ႇၼေႃႈ။ တႃႇၼ တႃႇၼ တႄႉ တႃႇၼၸၢင်ႈ ဢၼ်လႆႈလူႇဝၢင်းတၢၼ်းထၢပ်ႈ လႆႈလူႇၶဝ်ႈ လႆႈလူႇငိုၼ်းၸိူဝ်းၼႆႉ ဢမ်ႇၸႂ်ႈဝႃႈ ပႅတ်ႉလႅၼ်ၵိၼ်ၵၼ် ဢမ်ႇၸႂ်ႈ ပႅတ်ႉလႅၼ်ၵိၼ်ၵၼ် ဢမ်ႇၸႂ်ႈ မီးၼႂ်းတႃႇၼသၢမ်ပႃးၼၼ်ႉယဝ်ႉ။ တၵႃႇမယိင်းၸၢႆးႁဝ်းၶဝ်ၼေႃႈ ပေႃးမေႃဢဝ်ၵေႃႈပဵၼ်တြႃး ပေႃးမေႃၸဵၼ်းၸႃးၵေႃႈပဵၼ်လီလီထွမ်ႇလီမၢတ်ႈယဝ်ႉၼေႃႈ။ ၵွႆးၵႃႈ တေမႃးၼႄသၢၵ်ႈသေႇမၼ်းၵွၼ်ႇ တႃႇၼသႃႇမိဝႃႈ တေမႃးၼႄလူးၵွၼ်ႇၼႃႇ။ မိူဝ်ႈယၢမ်းၼင်ႇၼၼ်ၼၼ်ႉ ယင်းမီးမိူင်းၼိုင်ႈဝႃႈ ယင်းမီးမိူင်းၼိုင်ႈလႄႈ မိူင်းလႂ်လႃႇ ပေႃးဝႃႈၼႆၸိုင် မိူင်းၽဝပႄႇၵျီးဝႃႈ။ မိူင်းၽဝပႄႇၵျီး မိူင်းႁိူၼ်းၵူၼ်းမီးၶဝ် သွၼ်ႉပေႃးပဵၼ်ထၢပ်ႈ ပဵၼ်ထၢပ်ႈဝႆႉၼႃႇ။ မၼ်းဢပျေႃႇဝႃႈပျေႃႇယဝ်ႉ။ မိူဝ်ႈယၢမ်းၼၼ်ႉ တႆးလီႁၼ်လႃႇ မၼ်းမိူင်းမူၼ်ႈ မိူင်းပျေႃႇ မိူင်းသိူဝ်းဝႃႈ မၼ်းတေၵျႃႉဝႆႉ မိူၼ်ၸိူင်ႉမိူင်းလၢင်းၶိူဝ်း မိူဝ်ႈလဵဝ်ၼႆႉၵႂႃႇ။ မိူဝ်ႈယၢမ်းၼၼ်ႉၵေႃႈ မၼ်းၵျႃႉဝႆႉၵျႃႉၵေႃႈ လူဝ်ႇထၢပ်ႈထၢၼ်ႇၼႃႇ ဝၢၼ်ႈၵေႃႈပဵင်း ဝဵင်းၵေႃႈသၢတ်ႇ တၢင်းၵႂႃႇၵေႃႈငၢႆႈ ၵူၼ်းၵေႃႈဢမ်ႇပၢႆႈ ၵူၼ်းမိူဝ်ႈလႂ်မႃး ၼႃႈၶဝ်ၵေႃႈ တိုၼ်းမီးၶွၼ်ႇ လွၼ်ႉၵေႃႈဝႃႈငၢႆႈ မီးႁၢင်ႈၼၢင်းမႆႈၵေႃႈ ၵိုၼ်းပျေႃႇသုတ်းၸၢတ်ႈ ၸၢင်ႈလၢတ်ႈယဝ်ႉ။ ၵဝ်မိူဝ်းမိူင်းမႃး ၵဝ်မႃးမိူင်းမိူဝ်း ပေႃးပဵၼ်ၸိူဝ်းပဵၼ်ၸုမ်း မူႇတင်းသဵင်ႈ တင်းၸဝ်ႈဝၼ်းတင်းၶိုၼ်း ၵူၼ်းၼိုင်ႈၵိုၼ်းၼႃႇ ၵျႃႉၼႃႇ ၵမ်းၼႆႉၼႃႇ မိူဝ်ႈပေႃးဝႃႈ ပႄႇၵျီးလူင်ၼၼ်ႉၼႃႇ ယဝ်ႉ ၵမ်းၼႆႉ သမ်ႉမီးသထေးသွင်ႁိူၼ်းဝႃႈ သထေးႁိူၼ်းႁွင်ႇ သထေးႁိူၼ်းၸၢၼ်းဝႃႈၼႆ။ ၵူၺ်းၵႃႈ ပဵၼ်လၵ်းထၢၵ်ႈဢၼ်လႂ်လႃႇ ပေႃးၶႂ်ႈႁူႉပေႃးၼႆၸိုင် သမ်ႉပဵၼ်လၵ်းထၢၵ်ႈ ပိတ်ႉၸိၵပုတ်ႉထၶဝ်ၸဝ်ႈလႄႈႁႃႉ ၶျွတ်ႈၽီၶျွတ်ႈၵူၼ်းၵွႆးဝႃႈၼေႃႈ။ ပဵၼ်ၵၢပ်ႈၼၼ်ႉပၢၼ်ၼၼ်ႉၵွႆးၵဝ်ႇ။ ၵူၺ်းၵႃႈ သထေးႁိူၼ်းႁွင်ႇ သမ်ႉမီးလုၵ်ႈလဵင်ႉၵေႃႉၼိုင်ႈဝႃႈ၊ သထေးႁိူၼ်းၸၢၼ်းၼၼ်ႉ သမ်ႉမီးလုၵ်ႈလဵင်ႉၵေႃႉၼိုင်ႈဝႃႈ။ သထေးႁိူၼ်းႁွင်ႇၼႆႉ သမ်ႉပၼ်ငိုၼ်းႁင်းလုၵ်ႈလဵင်ႉမၼ်းၵွႆးဝႃႈ၊ သထေးႁိူၼ်းၸၢၼ်း သမ်ႉပၼ်ႁေႃႇၶဝ်ႈႁင်းလုၵ်ႈလဵင်ႉၵွႆးဝႃႈၼေႃႈ။ မိူဝ်ႈလႅင်းမႃး လုၵ်ႈလဵင်ႉၶႃသွင်ၵေႃႉ သထေးၼႆႉၸိုင် ၸွင်ႇလႆႈဢဝ်တင်းဝူဝ်းတင်းၵႂၢႆး ႁေႃႈတင်းမႃႉသေလႄႈ ၵႂႃႇလဵင်ႉပၢင်ႁွင်ႇပၢင်ၸၢၼ်းယဝ်ႉၼေႃႈ။ သထေးတၢင်းၸၢၼ်းၵေႃႈ လုၵ်ႈလဵင်ႉမၼ်း ဢဝ်ၵႂႃႇလဵင်ႉပၢင်တၢင်းၸၢၼ်းယဝ်ႉ။ သထေးတၢင်းႁွင်ႇၵေႃႈ လုၵ်ႈလဵင်ႉမၼ်းၼၼ်ႉ ဢဝ်ဝူဝ်းၵႂၢႆးၵႂႃႇလဵင်ႉပၢင်တၢင်းႁွင်ႇယဝ်ႉၼေႃႈ။ ပေႃးဝႃႈဢဝ်ၵႂႃႇလဵင်ႉယဝ်ႉ ၸေႇၸႃႇ ၵူၺ်းၵႃႈ သထေးႁိူၼ်းတၢင်းႁွင်ႇၼႆႉ ပၼ်ငိုၼ်းၼႆႉ ဝၼ်း 3 ပေႇ 3 ပေႇ ၶဝ်လႆႈသိုဝ်ႉၵိၼ်ၼႃႇ။ ဢမ်ႇလႆႈဢဝ်ၵႂႃႇႁိူၼ်းသထေးၵႂႃႇ။ ယဝ်ႉ တီႈသထေးႁိူၼ်းတၢင်းၸၢၼ်းၼၼ်ႉ သမ်ႉပၼ်ၶဝ်ႈဝၼ်းသွင်ႁေႃႇ ၶဝ်ႈၼႂ်ဢီႈႁေႃႇ ၶဝ်ႈဝၼ်းဢီႈႁေႃႇ။ ပေႃးၵိၼ်ၶဝ်ႈၼႂ်ႁေၵႂႃႇၵေႃႈ သမ်ႉပၼ်ၶဝ်ႈဝၼ်းၸွမ်းဢီႈႁေႃႇ။ ၶဝ်ႈဢီႈႁေႃႇ ၽၵ်းဢီႈၸွၵ်းဝႆႉ ပေႃးၵိၼ်ၶဝ်ႈၼႂ်ၵႂႃႇ ပေႃးဢမ်ႇၵိၼ်ၵႂႃႇ ၸွင်ႇပၼ်သွင်ႁေႃႇသွင်ၸွၵ်း။ သမ်ႉပၼ်ငိုၼ်း ၼႆတႄႉ သမ်ႉပၼ်ၵိၼ်ၶဝ်ႈတိၵ်းတိၵ်း ပၼ်ၵိၼ်ၶဝ်ႈၵိၼ်ၽၵ်းတိၵ်းတိၵ်း။ ယဝ်ႉ သထေးႁိူၼ်းတၢင်းႁွင်ႇၼႆႉ သမ်ႉပၼ်ၵိၼ်ၶဝ်ႈၵိၼ်ၽၵ်း သမ်ႉပၼ်ငိုၼ်းႁႂ်ႈလႆႈသိုဝ်ႉၵိၼ်။ ယဝ်ႉ ၵမ်းၼႆႉ ၵႂႃႇယဝ်ႉၼေႃႈ လုၵ်ႈလဵင်ႉၶႃသွင်ၵေႃႉၼႆႉ ၵႂႃႇယဝ်ႉ။ သထေးႁိူၼ်းတၢင်းႁွင်ႇၼႆႉၵေႃႈ ၵွပ်ႈပိူဝ်ႈပၼ်ငိုၼ်းႁႂ်ႈ ပေႃးပဵၼ်ၵႃႈၸၢင်ႈလႄႈ ဢၢႆႈလဵင်ႉတၢၼ်းဢၵွင်တူဝ်။ သထေးႁိူၼ်းတၢင်းၸၢၼ်းၼႆႉ သမ်ႉပၼ်ၵိၼ်ၶဝ်ႈၵိၼ်ၽၵ်း ၼႂ်းပီဝၼ်းလႅင်း ၵႅၼ်ႇၵွႆသၢၼ်ၵႂႃႇၼႃႈ။ ယဝ်ႉ ၵမ်းၼႆႉၵႂႃႇ ၵမ်းၼႆႉ ၶႃၵႂႃႇလဵင်ႉဝူဝ်းလဵင်ႉၵႂၢႆး ၶႃၵႂႃႇပႆၵွင်ႉလဵင်ႉတၢင်းႁွင်ႇ ၵွင်ႉလဵင်ႉတၢင်းၸၢၼ်း။ ယႃႇႁၼ်ပဵၼ်သေၵႃႈ ပုတ်ႉထၶဝ်ၸဝ်ႈ ၵျႃႉမႃးယဝ်ႉ ၵမ်းၼႆႉၼႃႇ။ ပေႃးဝႃႈၵျႃႉမႃးယဝ်ႉ ဝၼ်းၼႆႉၵေႃႈ မႃးမႅတ်ႉတႃႇလူႇၶၢမ်ႇၵမ်းၼႆႉ မႃးမႅတ်ႉတႃႇလူႇၶၢမ်ႇၶဝ်ဢႃႈ ၶေႃႈၶဝ်ၽၵ်းၸွၵ်း ၼႆဝႃႈသင်ၼႆ မႃးမႅတ်ႉတႃႇလူႇၶၢမ်ႇ ဢၢႆႈမီးတၢင်းႁွင်ႇၵမ်းၼႆႉ မၼ်းသမ်ႉလႆႈငိုၼ်းဝႆႉၼႃႇ မၼ်းသမ်ႉပႆႇၵႂႃႇသိုဝ်ႉၶဝ်ႈမႃး။ တၵႃႇ တၵႃႇၼႆႉ ဢေႃႈ ဢီႈသင်လႄႈၶႃႈၼေႃႈ၊ ၸဝ်ႈလႄႈၶႃႈ မႅတ်ႉတႃႇသင်လႄႈၶႃႈၼေႃႈ။ ႁဝ်းယႃႇႁၼ်တႃႇ ပီၼၼ်ႉ ၶႂ်ႈႁပ်ႉပိင်ႇတပႃႇတမ်ႇ ၽေႃးၸၼ်ႉယမ်ႇ ၽေႃးၸၼ်ႉယမ်ႇ ၸႃႉတႃႇၼၶဝ်ႈသွမ်း တၵႃႇလူင် ႁဝ်းယႃႇႁၼ်တႃႇ တွၼ်ႈမႆႈၶဝ်ႈယဝ်ႉ ၶႂ်ႈဢဝ်သွမ်းယဝ်ႉ ဢလူဝ်း ၵဝ်ၼႆႉ ထိုင်လႆႈလူႇယႃႇႁၼ်တႃႇ ယိင်ႈသမ်ႉမီးငိုၼ်း ဢေႃႈ ယိင်ႈသမ်ႉမီးၶဝ်ႈ ၵဝ်သမ်ႉမီးငိုၼ်းၵူၺ်း ၵဝ်သမ်ႉမီးငိုၼ်းၵူၺ်း ၵဝ်တေႁိုဝ်ၼေႃႈ ၼေႃႈ ၵဝ်တေလႆႈႁႃသိုဝ်ႉၶဝ်ႈၵွၼ်ႇ ပေႃးပဵၼ်ၼႆ ဝႃႈ ၽၢၼ်ႇတေ ၽၢၼ်ႇတေမုၼ်ဢိူၺ်း ယွတ်ႈၽူႈပိူင်ဢရိယႃႇ ဝၢင်းၵႅၼ်ႇၼႃႇ ၸဝ်ႈၼၢင်းပႂ်ႉၶႃႈတၵႃႇသေၵမ်း ယႃႇပေၽူမ်ၵႃႇၼႃႇသၵ်းထႃႇလႃႇလႃႇ ၶႃႈတေပႆႁႃပိင်ႇတပႃႇတမ်ႇ ၽေႃးၸၼ်ႉယမ်ႇ သူႇၽႅဝ်ဢႃႇၵၢပ်ႈ ၸဝ်ႈမႃးလူႇႁေႃၶဝ်ႈၶႃႈယဝ်ႉ။ လီတၵႃႇ ႁဝ်းပႆၵႃႈပုတ်ႉထ တေပႂ်ႉၵၼ်ၼႆၵႂႃႇ ႁဝ်းတေပႂ်ႉၵၼ်ၼႆၵႂႃႇ ဝႃႈၼႆမႄႈ။ ဢၼ်ပဵၼ်ပိတ်ႉၸိၵႃႉၼၼ်ႉ တေပႂ်ႉၵၼ်ၼႆလႄႈ မၼ်းတေဝၢတ်ႈၵႂႃႇ ဢူၺ်းၵေႃႉၼၢင်းၸၢႆးမႂ်ႇ ဢူၺ်းၵေႃႉ ဢူၺ်းၵေႃႉ ၵူၺ်းၵႃႈ ဢူၺ်းၵေႃႉ ၵဝ်လႆႈၶဝ်ႈလႆႈၽၵ်းမႃး ဝၼ်းၼႆႉ လႆႈမႃး တႃႇၵိၼ်ၶဝ်ႈဝၼ်းႁႃႉ လႆႈမႃး ၶဝ်ႈၼႂ် တေႁႃၵိၼ်မႃး လူးၵေႃႉ ၸဝ်ႈၵဝ်ႇ တေၶၢႆၵႃႈႁိုဝ်။ ၶၢႆသင် ၸဝ်ႈၶႂ်ႈၵိၼ်ၼႃႇ ဢၼ်ၶႂ်ႈၵိၼ်တႄႉ ဢမ်ႇၶႂ်ႈၵိၼ်ႁႃႉ ၶႂ်ႈလူႇ ႁဝ်းၸဝ်ႈတေဢဝ်လူႇႁႃႉ ဢဝ်လူႇ ဢဝ်လူႇတႄႉ ဢဝ်လူႇတႄႉ ၵေႃႈ ၸဝ်ႈငိုၼ်းၸဝ်ႈမီးၵႃႈႁိုဝ်လႃႇ ႁႃးမီးငိုၼ်း 3 ပေႉ ၸဝ်ႈႁူႉ မိူဝ်ႈၼႆႉ ပိူၼ်ႈပၼ်ႁႃးမႃး 3 ပေႉ ပိူၼ်ႈပၼ်ၵူႈဝၼ်းဝၼ်း 3 ပေႉ 3 ပေႉ ၵေႃႈႁႃးသိုဝ်ႉၵိၼ်ၼေႃႈ ၵူႈဝၼ်းၵူႈဝၼ်း လႆႈဢမ်ႇမီးဢႃႈ မိူဝ်ႈၼႆႉလႆႈ 3 ပေႉ ၵေႃႈႁႃးပႆတၢင်းၼႃႈ သိုဝ်ႉၵိၼ်ထၢင်ႇဢႃႈ ႁႃးမႃးသိုဝ်ႉဢွၵ်ႇၶဝ်ႈ ၵေႃႈႁႃးၵႂႃႇလူႇ ၵေႃႈတေဝႃႈႁေႃႇၵႃႈႁိုဝ် ပေႃးၸဝ်ႈတေဢဝ်လူႇတႄႉၼႆၵေႃႈ 3 ပေႉၼၼ်ႉယဝ်ႉ။ ဢမ်ႇယွမ်းမႃးၼေႃႈ။ ယွမ်းဢေႈ။ ပေႃးငိုၼ်းယွမ်းၵေႃႈ ႁႃၶဝ်ႈဢွၵ်ႇဢိတ်းၼၼ်ႉၼႃႇ။ ဢမ်ႇဢွၵ်ႇဢႃႈ။ ပေႃးယၢၼ်တႃႇၶဝ်ၸဝ်ႈ ပေႃးဝႃႈ ပႆႇၸႂ်ႈၵပ်းပုတ်ႉထႃႉၶဝ်ၸဝ်ႈ သုမ်းဢိမ်ႇ ဢဝ်မႃးသၢမ်ပႄႉၵေႃႈ ႁႃဢဝ်ဢႃႈ။ ၸဝ်ႈတေဢဝ်လူႇတႄႉ ဢဝ်လူႇတႄႉ ပေႃးၸဝ်ႈလူႇတႄႉ သၢမ်ပႄႉၼႆႉ ဢဝ်တေႃႇၸူဝ်းမိုဝ်း ၸူဝ်းမိုဝ်း လႆႈၵႂႃႇဢဝ်ၵေႃႈ မႃးႁေႃႇၶဝ်ႈႁေႃႇၽၵ်းၸွၵ်း သၢမ်ပႄႉၼႆႉ ဢဝ်ၵၢပ်ႈယဝ်ႉ ၵၢပ်ႈမႃး ပေႃးၵၢပ်ႈၼႆၵေႃႈ ရႁၼ်းတႃႇၵေႃႈ ဢၼ်ပဵၼ်ပိတ်ႉၸေႇၵပုတ်ႉထႃႉၵေႃႈ ႁေႃးဝႃႈ ဢိသိတံ ပတိတံ တုယံ ခိပတၼ ဢရုပူႇၸေႃႇ ၼင်ႇၵႃႈတၵႃႇႁဝ်း မီးတၢင်းၸေႇတၼႃႇ သတ်ႉထႃႇတြႃး ၽိူၵ်ႇၸိုၼ်ႈၶၢဝ်ၸႂ် ၶတ်းၸႂ်ၵျူဝ်းၸႃး လႆႈလူႇၶဝ်ႈၼမ်ႉသွမ်းပၢၼ်း လႆႈလူႇလႆႈတၢၼ်း ဢၼ်ပဵၼ် လွင်ႈလူၺ်ႈပိင်ႇတပတမ်ႇ ၽေႃးၸၼ်ႉ ၼႅမ်ႇၶဝ်ႈၼမ်ႉသွမ်းပၢၼ်း ႁႂ်ႈၶၢမ်ႇၸၢမ်ႇၸႃႉ ၵျူဝ်းၸၢတ်ႈၼႃႈပၢၼ် လိုၼ်းတိုၵ်းသင်ၵမ်လူၺ်ႈတႃႉ ဝႃႈၼႆႁေလႄႈ မၼ်းၵေႃႈသႃႇထုဢေႃႈ။ ရႁၼ်းတႃႇၵေႃႈ ဢဝ်သွမ်းသေယဝ်ႉ ၵျႃႉၵႂႃႇတၢင်းၸၢၼ်းၵမ်းၼႆႉ ပေႃးၵျႃႉတၢင်းၸၢၼ်း ႁိူၺ်း တၵႃႇ ႁိူၺ်း တၵႃႇလူင် ဢေႃႈ ဢီႈသင်လႄႈၶႃႈ ႁဝ်းပဵၼ်သေၵႃႈပုတ်ႉထႃႉ မႃးမႅတ်ႉတႃႇလူႇၶၢမ်ႇငိုၼ်းဢေႃႈ။ မိူဝ်ႈလဵဝ်ၼႆႉ ႁဝ်းၵေႃႈမီးဝတ်ႉထုဝတ်ႉထၢၼ် ဢမ်ႇမီးငိုၼ်းၼႄႇ။ ဢလူဝ်း ၸႂ်တႄႉၸႂ်ၶႃႈယဝ်ႉ။ ၵူၺ်းၵႃႈ ၶႃႈပႆႇၵႂႃႇၶဝ် လႆႈၶၢႆၶဝ်ႈႁေႃႇၼိုင်ႈ ၽၵ်းၸွၵ်းသၢမ်ပႄႉ။ ၵူၺ်းၵႃႈ ဢၢႆႈတၢင်းႁွင်ႇၼၼ်ႉ မၼ်းတေပျေႃႇႁိုဝ် ဢမ်ႇပျေႃႇၵေႃႈဢမ်ႇႁူႉ၊ မၼ်းတေသၢမ်သႃႇၵေႃႈဢမ်ႇႁူႉ။ ၵူၺ်းၵႃႈ ၽိတ်ႈပၢင်းၸဝ်ႈ ၼင်ႈပိူင်ၶႃႈတၵႃႇၶဝ်ၼႆႉၵမ်းၼိုင်ႈ။ ပေႃးဝႃႈမၼ်းပျေႃႇမၼ်းသႃႇ ၶႃႈတေလႆႈလူႇ၊ ပေႃးဝႃႈမၼ်းပျေႃႇသႃႇၼႆၵေႃႈ ၶႃႈဢမ်ႇၸၢင်ႈသင်လူႇ။ ၶႃႈတေၵႂႃႇထၢမ်တူၺ်းမၼ်း၊ မၼ်းပျေႃႇပေႉ ၶႃႈတေမႃးလူႇၸဝ်ႈပေႉ၊ မၼ်းပျေႃႇမုင်း ၶႃႈတေလူႇမုင်း၊ မၼ်းပျေႃႇသၢမ်ပေႉ ၶႃႈတေလူႇသဵင်ႈသဵင်ႈၶႃႈယဝ်ႉ။ ၵွပ်ႈပိူဝ်ႈမၼ်းၵေႃႈဢမ်ႇထဵင်ႁေဢိတ်း၊ မၼ်းတေဢဝ်မိူဝ်းလူႇလႆႈပၼ်ၶႃႈတင်းသၢမ်ပေႉ မၼ်းၵေႃႈဢမ်ႇၼႄဢိတ်းၶႃႈ။ ၼႆၵွပ်ႈပိူဝ်ႈဝႃႈ မၼ်းၸေႇတၼႃႇ မၼ်းမီးႁိုဝ်ဢမ်ႇမီး ၶႃႈတေၶိုၼ်းၵႂႃႇထၢမ်တူၺ်းမၼ်းၵွၼ်ႇၶႃႈ။ ၶႃႈၸဝ်ႈ ပေႃးၼႆၵွၼ်ႇၶႃႈ။ ၵႂႃႇလႄႈ ၵႂႃႇလႄႈ။ တူဝ်ယၢၼ်တႃႇၵေႃႈ ပိူၼ်ႈၼႆႉၵေႃႈ မၼ်းဝႃႈၼင်ႇၵဝ်ႇ ႁိူၺ်း ၵေႃႉ ၵေႃႉ ဢမ်ႇၸႂ်ႈမႃး ဢၼ်ၵႃႈၶဝ်ႈၵႃႈၽၵ်းၵဝ် မိူဝ်ႈၵႆႈၵဝ်ၶၢႆပၼ်မႂ်းသၢမ်ပေႉ မႂ်းၵေႃႈဢမ်ႇၼႄဢိတ်း၊ ၵဝ်ၵေႃႈလႆႈၶၢႆပူၼ်ႉၶၢႆပႅၼ်ၵႂႃႇ။ ဢၵျွင်းဝႃႈ မႂ်းဝၢင်းၵႃႈၵႂႃႇ မႂ်းဝၢင်းပေႃးၵႂႃႇ ဢူၺ်းၵေႃႉဢေႈ ႁဵတ်းလႆႈဝႃႈၼၼ်ၼႆႉ။ ဝႃႈၼၼ် ၵူၺ်းၵႃႈ ၵဝ်တေဢဝ်ငိုၼ်းၼၼ်ႉ လူႇၸဝ်ႈရႁၼ်းတႃႇ လူႇၸဝ်ႈပိတ်ႉၸေႇၵ ၵူၺ်းၵႃႈ ၸဝ်ႈၵဝ်ႇတေဝႃႈ လၢပ်ႈၵႃႈၵႂႃႇႁႃပေႃးၵႂႃႇႁေႃႇၶဝ်ႈႁၢင်ႈဢေႈ။ ဢေႃႈ ပေႃးၸဝ်ႈၵဝ်ႇတေဢဝ်လူႇၼႆၸိုင် ၸၢင်ႈဝႃႈၵႃႈဝႃႈပေႃးသင်ဢေႈ။ မိူၼ်ၸဝ်ႈလႆႈလူႇၸဝ်ႈ ၸဝ်ႈလႆႈလူႇၵေႃႈလီယဝ်ႉ။ ဢလူဝ်း ၶႃႈတင်းယင်းၸူမ်းသင် ၶႃႈမီးၶႃႈပၼ်ၸဝ်ႈသၢမ်မူးၵွၼ်ႇ။ ၼႆႉၶႃႈမီးၶႃႈၵေႃႈ ၸူးသၢမ်ပဵၼ်ၼၼ်ႉၼႆႉ ၸႂ်ႈ ပေႃးၼၼ်ၵေႃႈ ၶဝ်ႈဢၼ်ႁႃပၼ်မႃးမိူဝ်ႈၵႆႈၵေႃႈ ႁႃဢမ်ႇၶၢႆၼၼ်ႉၼႃႇ ၶႃႈၵူႈသူင် ဢၼ်ၸဝ်ႈပၼ်ၵႂႃႇငိုၼ်းသၢမ်ပဵၼ်ၼႆႉၵေႃႈ ၶႃႈဢဝ်ၵူႈသူင် ၶႃႈပၼ်ၸဝ်ႈၼႃႇ။ မိူဝ်ႈၼၼ်ႉ ၶႃႈလႆႈလူႇၶဝ်ႈ ၸဝ်ႈလႆႈလူႇငိုၼ်း ဝႃႈႁိုဝ်လႃႇ ပေႃးၼၼ် တေႃႇၸဝ်ႈလႆႈၽွမ်ႉႁႃႉႁိုဝ်။ ၼၼ်ႉတႄႉၵေႃႈ လူႇငိုၼ်းၵေႃႈ ပဵၼ်ဢၵျူဝ်းငိုၼ်း ၵေႃႈလူႇၶဝ်ႈ ပဵၼ်ဢၵျူဝ်းၶဝ်ၼၼ်ႉလႃႇ ၸဝ်ႈၵဝ်ႇဢိူၺ်း။ ၸႃႉပဵၼ်သင်ႁႃႉ သဵလၢႆ သဵလၢႆ ၸဝ်ႈၶၢႆမႃးၵေႃႈ ႁႃးၸူမ်း လဵဝ် မိူဝ်းၼႃႈပၢၼ်လိူၼ်မႃး ႁႃးၶိုၼ်းလႆႈၸၢမ်ႇၸႃး ဢၵျူဝ်းတၢင်းလီႁႃးၼေႃႈ။ ၶႃႈၵေႃႈ ဝႆႉၵႃႈတီႈသဵတ်ႈၸႃႇတိၵႃႈလႄႈ ၵမ်းၼႆႉ ဢၢႆလႆႈငိုၼ်းသၢမ်ပဵၼ်ၼေႃႈ ၵေႃႈၸွင်ႇၵႂႃႇလူႇယဝ်ႉ ၵမ်းၼႆႉၼေႃႈ။ ပေႃးၵႂႃႇလူႇသေယဝ်ႉ ၶီႇၶျွင်ႈၶီႇၶျႃႇ ၵမ်းၼႆႉ ဢၵျူဝ်းမၼ်းၼၼ်ႉ ၸၢမ်ႇၸႃးၵႃႈႁိုဝ်လႃႇၼႆ တၢႆၸၢတ်ႈၼၼ်ႉယဝ်ႉ။ ၵမ်းၼႆႉ မိူဝ်းၸၢမ်ႇမိူဝ်းၽီ တုၵ်ႉသီႇတႃႇပုၼ်ႉယဝ်ႉၼႆ။ ယဝ်ႉ ၵမ်းၼႆႉ သမ်ႉထိုင်မႃးထႅင်ႈ ပၢၼ်သႃႇသၼႃႇၽြႃးပဵၼ်ၸဝ်ႈ ပတုမ်ႇမုတ်ႉတရႃႇၽြႃးယဝ်ႉၼေႃႈ။ ပၢင်ႇပေႃႇမႃးယဝ်ႉ ပၢင်ႇပေႃႇမႃး ၶျွတ်ႈၵႂႃႇတီႈလဵဝ် ၵမ်းၼႆႉ ၶဝ်ႈၼိပ်ႉပၢၼ်ႇဢႃႈ။ ပေႃးၶဝ်ႈၼိပ်ႉပၢၼ်ႇ ၶိုၼ်းၵႅၼ်ႇသႃႇသၼႃႇ ႁိူဝ်းပိူင်းသႂ် ၵမ်းၼႆႉ ၶႃႈၵေႃႈ ၸွင်ႇလူင်းမႃးတႄႇ ၵမ်းၼႆႉ လူင်းမႃးတႄႇတီႈၵူၼ်းၶိုၼ်းယဝ်ႉ။ ၵမ်းၼႆႉ ၽွင်းယၢမ်းၼၼ်ႉ တိုၵ်ႉမီးၵၢမ်ႇမီးၸွမ်းဝႆႉ ထွမ်ႇလီလီ ပေႃးဢမ်ႇသတိထွမ်ႇတႄႉ ႁူႉတၢင်းတႄႇၼႆႉၼႃႇ။ ဢၢႆႈဢၼ်လူႇငိုၼ်းၼၼ်ႉ မႃးၵိူတ်ႇတၢင်းႁွင်ႇ၊ ဢၢႆႈဢၼ်လူႇႁေႃႇၶဝ်ႈၼၼ်ႉ သမ်ႉမႃးၵိူတ်ႇတၢင်းၸၢၼ်း။ ပေႃးဢမ်ႇသတိထွမ်ႇတႄႉ ႁူႉတီႈပွင်ႇလီလီ။ ဢၢႆႈဢၼ်လႆႈလူႇငိုၼ်းသၢမ်ပႄႉၼၼ်ႉၼႃႇ၊ လႆႈလူႇငိုၼ်းသၢမ်ပႄႉၼၼ်ႉ သမ်ႉမႃးၵိူတ်ႇတၢင်းႁွင်ႇၼႃႇ။ ဢၼ်လႆႈလူႇႁေႃႇၶဝ်ႈၼၼ်ႉ သမ်ႉမႃးၵိူတ်ႇတၢင်းၸၢၼ်းၼႃႇ။ ဢၼ်လႂ်မၼ်းမီးငိုၼ်းၼၼ်ႉ မၼ်းမီးငိုၼ်းလႄႈ သိုဝ်ႉႁေႃႇၶဝ်ႈလူႇ သမ်ႉမႃးၵိူတ်ႇတၢင်းၸၢၼ်း။ ဢၼ်မီးငိုၼ်းလႄႈ ဢၼ်ဢဝ်ၶၢႆႁေႃႇၶဝ်ႈႁႂ်ႈလႆႈလူႇ သမ်ႉမႃးၵိူတ်ႇတၢင်းႁွင်ႇ။ ယဝ်ႉ ၵမ်းၼႆႉ မႃးၵိူတ်ႇယဝ်ႉၼေႃႈ၊ ၵိူတ်ႇၽႂ်ၵိူတ်ႇမၼ်းယဝ်ႉ ၵမ်းၼႆႉၼႃႇ။ ပေႃးၵိူတ်ႇၽႂ်ၵိူတ်ႇမၼ်းယဝ်ႉၼႆ လၢႆးသၢၼ်တႅပ်း လၢႆးသၢၼ်ၵွၵ်း လၢႆးသၢၼ်လူင် လၢႆးသၢၼ်ပဵတ်ႈ လၢႆးသၢၼ်ၶိုင် မၼ်းၸွင်ႇမႃးတၢႆပဵၼ်လုၵ်ႈမေႃသၢၼ်ဝႃႈ ၵမ်းၼႆႉ။ ဢၢႆႈၼၼ်ႉၼႃႇ ဢၢႆႈၼၼ်ႉ မၼ်းတၢႆပဵၼ်လုၵ်ႈမေႃသၢၼ်ယဝ်ႉ ၵမ်းၼႆႉ မၼ်းတၢႆပဵၼ်လုၵ်ႈမေႃသၢၼ်ဢႃႈ မႃးၵိူတ်ႇတၢင်းႁွင်ႇၼႃႇ။ ၽၢၼ်တၢၼ်ႇတၢၼ်ႇ လႆႈၶၢႆၵိၼ်လၢႆးတိၼ်လၢႆးမိုဝ်း။ ယဝ်ႉ ဢၢႆႈဢၼ် လႆႈမီးႁေႃႇ လႆႈမီးငိုၼ်းၼႆႉ ၵႂႃႇသိုဝ်ႉၶဝ်ႈလူႇၼၼ်ႉတႄႉ မၼ်းသမ်ႉတၢႆပဵၼ်လုၵ်ႈၶဝ် တင်းၸၢၼ်းၼႆႉ။ ပေႃးၼၼ်ယဝ်ႉ ၵမ်းၼႆႉ သမ်ႉၵိူတ်ႇမႃးၵေႃႈ ယႂ်ႇမႃးၵမ်းၼႆႉ ပေႃးယႂ်ႇမႃး သိုဝ်ႈၽႂ်သိုဝ်ႈမၼ်းယဝ်ႉ ၵမ်းၼႆႉၼႆ ယဝ်ႉ ဢၢႆႈဢၼ်လူႇၶဝ်ႈၵေႃႈၵိူတ်ႇမႃး ဢၢႆႈဢၼ်လူႇငိုၼ်းၵေႃႈၵိူတ်ႇမႃး ႁင်းၽႂ်ႁင်းမၼ်းယဝ်ႉ ၵမ်းၼႆႉ။ ၵူၺ်းၵႃႈ ဢၢႆႈဢၼ်မီးငိုၼ်းၵႂႃႇသိုဝ်ႉၶဝ်ႈမႃးလူႇၼၼ်ႉ ၼႆႉ ထွမ်ႇလီမၼ်းၵႆႉ တူင်ႇၶိုၼ်းၵၼ်ၼႆ ၶႂ်ႈမိူဝ်ႈလႂ်ၵေႃႈ မၼ်းတိုၼ်းတေၼႆ။ ဢၢႆႈဢၼ်သိုဝ်ႉၶဝ်ႈ မီးငိုၼ်းသေလႄႈ သိုဝ်ႉၶဝ်ႈမႃးလူႇၼၼ်ႉ မၼ်းၵိူတ်ႇၵႃႈလႂ် ၵိူတ်ႇပဵၼ်လုၵ်ႈၶဝ် ၼႃႈတၢင်းတၢၼ်းၶီၶျႃႇ။ ဢၢႆႈဢၼ်မီးႁေႃႇၶဝ်ႈသေလႄႈ ၶၢႆၼၼ်ႉ သမ်ႉဢဝ်ငိုၼ်းလူႇ သမ်ႉမႃးၵိူတ်ႇတၢင်းႁွင်ႇ တႄႉၼႃႇဝႃႈ မၢၼ်ႇယႃႇ ၽႂ်ၵေႃႈလီတွင်းယဝ်ႉယဝ်ႉ ၵမ်းၼၼ်ႉ။ ဢၢႆႈဢၼ်မီးငိုၼ်းသိုဝ်ႉႁေႃႇၶဝ်ႈလူႇ ၵိူတ်ႇတၢင်းတၢၼ်း ယႂ်ႇမႃးၵႃႈသုင်မႃး ဝႃႇသၼႃႇ သမ်ႉပႃးသင် သမ်ႉပႃးတေႃႇၵႆႇတေႃႇၼူၵ်ႉ တေႃႇၵႆႇ မၼ်းၸဝ်ႈတေႃႇၵႆႇ ဢဝ်ၵႆႇထိူၼ်ႇ ၵႆႇဝၢၼ်ႈၼႆႉ တေႃႇၵၼ်ၸႂ်ႈ တေႃႇၵႆႇဢွၼ်ႇ ဢၼ်လွၵ်းၼႆႉလွၵ်း ၵမ်းၼႆႉ ၵႆႇၵဝ်ၵိၼ်ၵႆႇမႂ်း ၵႆႇမႂ်းၵိၼ်ၵႆႇၵဝ် ၸိူဝ်းၼႆႉ တေႃႇမၢၵ်ႇၶင်ႇ တေႃႇမၢၵ်ႇၼိမ်းလႄႈမႆႈ ပေႃးလႆႈတေႃႇ ပေႃးလႆႈတႄႉ ဢူႈမႄႈမၼ်း ႁွင်ႉမႃးၵိၼ်ၶဝ်ႈၵေႃႈ မႃးဢႃႈ ၵႆႉၼႃႇ တေႃႇတင်းဝၼ်းတင်းဝၼ်း ဢူႈမႄႈၵေႃႈ ဢမ်ႇၸၢင်ႈတၢင်ႇဝႃႈႁိုဝ်မႆႈ။ လုၵ်ႈၸၢႆးႁဝ်းၼႆႉ ၵွပ်ႈပိူဝ်ႈမၼ်းဝႃႇသၼႃႇၼႃႇ ၽၢႆႇတေႃႇၼႆႉ တေႃႇမၢၵ်ႇၶင်ႇမၢၵ်ႇၼိမ်းၼႆႉဝႃႈ ဝႃႇသၼႃႇ ဢမ်ႇၸၢင်ႈတၢင်ႇၸိုဝ်ႈဝႃႈႁိုဝ်ၵေႃႈ ဢၢႆႈတေႃႇႁေလႃႈ ဝႃႈၼႆဝႆႉ။ ဝႃႈဢၢႆႈတေႃႇ ဢၢႆႈတေႃႇ ဝႃႈၼႆဝႆႉ။ ဝႃႈဢၢႆႈတေႃႇၼႆႉ သမ်ႉဝႃႈ ၸိုဝ်ႈၵဝ်ပႆႇႁၢင်ႈလီ ၼႆဝႃႈ မိူဝ်းယူႇၵျွင်းယဝ်ႉမႃး ၼႆဝႃႈ ပတ်ႉမိူဝ်းယူႇၵျွင်းၵၼ်ၼႆ ဢၢႆႈတေႃႇၼႆႉ မိူဝ်းယူႇၵျွင်း သမ်ႉဝႃႈ ၵပ်းပီႇတေႃႇ ၵပ်းပီႇတေႃႇ ၼႆဝႃႈ မေႃပဵၼ်သၢင်ႇၼႃႇၵဝ်ဢေႃႈ ၼႆဝႃႈ။ ၶဝ်ၼႆႉ သမ်ႉပဵၼ်သၢင်ႇဝႆႉ ၽိူဝ်ႇပဵၼ်သၢင်ႇမႃး သမ်ႉဝႃႈ မုၼ်ၸဝ်ႈသမ်ႉလၢႆႈၸိုဝ်ႈမႃး သၢင်ႇတေႃႇ သၢင်ႇတေႃႇမႃးၼႆမႆႈ ၸိုဝ်ႈဢၼ်ၼႆႉ ၵွၼ်ႇၸႃႉလၢႆပေႃး ၵေႃႈယဝ်ႉမႃး ဢူႈမႄႈၵေႃႈ တၢင်ႇဝႃႈ ဢၢႆႈတေႃႇ မႃးယူႇၵျွင်းၵေႃႈ သြႃႇၵေႃႈ သမ်ႉဝႃႈ ဢၢႆႈသၢင်ႇတေႃႇ တူၺ်းမႄႈမႃး ဝႃႈၼႆမႆႈ ယူႇၵႂႃႇယဝ်ႉ ၵမ်းၼႆႉ ဢၢႆႈႁိူၼ်းတၢင်းႁွင်ႇၼၼ်ႉၵေႃႈ ယႂ်ႇမႃးၵႃႈသုင်မႃး သၢၼ်တႅပ်းၶၢႆ သၢၼ်ပဵတ်ႈၶၢႆ သၢၼ်လူင်သႃႇၶၢႆ သၢၼ်သႃႇၶၢႆ တၢင်းၶၢႆမၼ်းပဵၼ်သႃႇ တၢင်းၵႃႉမၼ်းပဵၼ်ပဵတ်ႈ ပဵၼ်ၵူၺ်ႈဢီႇမဵတ်ႈ ပဵၼ်ၵူၺ်ႈၽၵ်းၸေႃး ပဵၼ်ၵူၺ်ႈဢီႇမဵတ်ႈ ၶၢႆဝူၵ်ႇၽၵ်းၸေႃး မၼ်းၵေႃႈႁဵတ်းၸိူင်ႉၼႆယဝ်ႉ ဢၢႆႈတၢင်းႁွင်ႇယဝ်ႉ။ ၵမ်းၼႆႉ ဢသၢၵ်ႈမၼ်း လႆႈမႃး 9 ၶူပ်ႇ 10 ပီ ဢူႈမႄႈယူႇလီ သဵင်ႈၵၢင်ႇသုတ်းဝူၼ်ႉ တၢႆပႅတ်ႈယဝ်ႉၼႃႇ။ ပေႃးဝႃႈတၢႆပႅတ်ႈယဝ်ႉ ပေႃးၼႆၵေႃႈ ဢသၢၵ်ႈဢၢႆႈတၢင်းႁွင်ႇ ၸွင်ႇလႆႈ 11 ပၢႆ 2 ၶူပ်ႇပီမိူင်း ၶိင်းမၼ်းပွင်ႁဵတ်းတၢင်းၵုၵ်ႉတၢင်းၵရွၵ်ႉ တၢင်းသွၵ်ႈ တၢင်းၶိုင် တၢင်းလူင် တၢင်းပဵတ်ႈ လၢႆဢၼ်မေႃဝႆႉ ဢမ်ႇပိူင်ႇထိုင်လၢႆး ၵေႃႈမၼ်းၵႅၼ်ႇမေႃဝႆႉၵူႈယိူင်ႈယဝ်ႉ။ ယဝ်ႉ ၵေႃႈမၼ်းလၢႆးၵေႃႈမေႃယဝ်ႉမႆႈ ပေႃႈမႄႈၶဝ်တၢႆပႅတ်ႈမၼ်းယဝ်ႉ။ ဢသၢၵ်ႈလႆႈမႃး 15 16 ယဝ်ႉ ဢၢႆႈၼႆႉၼေႃႈ ပဵၼ်မၢဝ်ႇသဵဝ်ႈ ၵျႃႉတႄႉၵမ်းၼႆႉ ၼႆလႄႈ ယၢမ်းၼၼ်ႉ ၶုၼ်လူင်ႁေႃၶမ်းငမ်း မႃးၸွမ်းလိုမ်းတိူင်း ၸႄႈမိူင်းဢလႃးထႃႇၼီႇ ၵွႆးဢၵႃႉ ပဵၼ်မိူင်းလႂ် ပေႃးဝႃႈၼႆၸိုင် ဢၼ်ၶႃလူင်တႄႇၼႆႉၵေႃႈ သမ်ႉၶိုၼ်းပဵၼ်ပိုၼ်ႉၸႄႈၵၢင် ပၽဝပီႇတဵမ်သိူၼ်းယဝ်ႉ။ သမ်ႉပဵၼ်မႁႃႇယႃႇၸႃႇၸဝ်ႈ ၶႆႇၽႃႇၸၢမ်ႇၼင်ႇၸီႇသေ ၶိုၼ်းလဝ်ႈ ၼႆၵေႃႈ ၸပ်းမႃးဢၼႃႇ 90 ပၢႆ ဢူၵ်းတူၵ်းမႃး ၼႂ်းၶိင်းၵႅၼ်ႇပေႃးၼဝ်ႈ ဢမ်ႇၵၢတ်ႇ ၵႃႈၼႃႈသၢင်ႈၼၢဝ်ၽႅဝ် ထိုင်မႃးလၢႆလိူၼ်လၢႆဝၼ်းလႄႈ ၸွၼ်ႈၸႂ်ၸပ်းၼၢဝ်ယေႃးၵႃႇ မႁႃႇယႃႇၸႃႇၸဝ်ႈၶႆႇပႃႇၼိၵ်ႉၸၵၢမ်ႇ သဵင်ၼႃႇဝမၢၼ်ႇယႃႇ ဢွၵ်ႇသီႇဝၢင်းလီသႃႇ သုမ်းသတ်းပၢၼ်ၵူၼ်းမၼ်း ယဝ်ႉ။ ၶုၼ်ႁေႃၶမ်း မိူင်းပေႃးဝႃႈ ပေႇၵျီးၼၼ်ႉ သမ်ႉတၢႆဝႃႈၵမ်းၼႆႉ ပေႃးဝႃႈတၢႆယဝ်ႉၵမ်းၼႆႉ ၶဝ်သမ်ႉဝႃႈ ႁဝ်းတေႁဵတ်းႁိုဝ်ၼႆဝႃႈ ဢၼ်ပဵၼ်ယူဝ်းယႃႇၸႃႇတိၶိူဝ်းငိုၼ်း ၸဝ်ႈၸၢဝ်းၶုၼ်ၼႆႉ သမ်ႉပေႃးမီးသေၸဝ်ႈသေပႃး သမ်ႉပေႃးမီးဝႆႉ တႃႇတေပူႇဝၢၼ်ႈမိူင်းလႃးၼႆႉ ၶုၼ်ႁေႃၶမ်းမႃးယူႇမိူင်းၽႃႉ ယႃႇမိူင်းလုမ်ႈ တေမီးၽူႈလႂ် တေၼင်ႈၶုၼ်ႁေႃ တေၼင်ႈဝၢၼ်ႈၼင်ႈမိူင်း တေလႆႈပဵၼ်ၶုၼ်ႁေႃၶမ်းႁဝ်းၼႆႉ တေမီးၽႂ်ၼေႃႈ တေမီးၽႂ်ၼေႃႈ ဝႃႈၼႆၼႃႇမႂ်း။ ၶဝ်ၵေႃႈဝႃႈ ၸၢင်ႈမီးၽႂ် ဝုၼ်ႇၵျီးလႄးပႃးၶဝ် ၸိူဝ်းၼႆႉယဝ်ႉ ဝုၼ်ႇၵျီးလႄးပႃးၶဝ်ၼႆႉ ႁဵတ်းယဝ်ႉ ၶုၼ် ဝႃႈမႂ်း ၸၢင်ႈပဵၼ်ထၢင်ႇ ၽွမ်ႉၽႂ်ဢဝ်မၼ်းႁဵတ်းၵႂႃႇ ပေႃးၼႆ ႁဵတ်းပၢင်ၵုမ်ၸုလုမ်းဢုမ်ႇဢုပ်ႇၵၼ်လႄႈႁဝ်း ဝုၼ်ႇၵျီးလႄးပႃးၶဝ် သမ်ႉတေမႃးႁဵတ်းၶုၼ်ၵၼ်ၼႆ ၵမ်ႈၽွင်ႈသမ်ႉမႃးဢဝ်ဢမၢတ်ႈလူင်ႁဵတ်း တၢင်းႁူႉယႂ်ႇ ၵမ်ႈၽွင်ႈသမ်ႉမႃးဢဝ်ဢမၢတ်ႈတၢမ်ႁဵတ်း တၢင်းႁူႉၵၢင် ၵမ်ႈၽွင်ႈသမ်ႉမႃးဢဝ်ဢမၢတ်ႈတၢမ်ပၢႆႁဵတ်း တၢင်းႁူႉလႅတ်း ၵမ်ႈၽွင်ႈသမ်ႉမႃးဢမၢတ်ႈပၢႆဢွၼ်ႇႁဵတ်း တၢင်းႁူႉထူၼ်ႈ သမ်ႉဝႃႈၵမ်းၼႆႉ ၽႂ်ၵေႃႈဝႃႈ ၵမ်ႈၽွင်ႈဝႃႈ ဢမၢတ်ႈပႃးၼၼ်ႉ ၵမ်ႈၽွင်ႈဝႃႈ ဢမၢတ်ႈပႃးၼႆႉ ဝၢင်း ၵမ်းၼႆႉ ဝၢင်းပဵၼ် 7-8 ဝၼ်းၵေႃႈ ပႆႇၸၢင်ႈယဝ်ႉ၊ ဝၢင်းပဵၼ် 2-3 လိူၼ်ၵေႃႈ ပႆႇၸၢင်ႈယဝ်ႉ၊ ၽႂ်တၢင်ႇႁဵတ်းၶုၼ်ၵေႃႈ ဢမ်ႇၸၢင်ႈယဝ်ႉ ၵမ်းၼႆႉ ဢမ်ႇၸၢင်ႈယဝ်ႉ။ ယႃႇပေၼၼ်ၼႃႇ သမ်ႉမႃးႁႂ်ႈၵမ်းၼႆႉ ႁဝ်းႁဵတ်းဝူၵ်ႇတွတ်ႈၸိုဝ်ႈႁဝ်း ၽႂ်လႆႈၸိုဝ်ႈၼမ် ပေႃးၼႆ ၸိုဝ်ႈမၼ်းပဵၼ်ၶုၼ်ႁဝ်းယဝ်ႉ။ ႁဝ်းၶေႉၶဵင်ႇၶၼ်ၸိူင်ႉၼႆလႄႈ လႆႈႁဵတ်းဝူၵ်ႇႁဵတ်းငၢမ်းငၢမ်းယဝ်ႉ ႁဵတ်းၵူၺ်လူင် မႃးတုင်းဝႆႉ ၸိုဝ်ႈၽႂ်ၸိုဝ်ႈမၼ်း ၵမ်းၼႆႉ ၽႂ်ပဵၼ်ၵူၼ်းၽႂ်ၼႆၵေႃႈ မႃးတွတ်ႈဢဝ်ၼႂ်းၵူၺ်ၼႆလႄႈ ဝႃႈၼႆမႆႈ ၵဝ်တွတ်ႈမႂ်းတွတ်ႈ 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 ၽႂ်ၵေႃႈ ဝၵ်ႇပီႈၽႂ်ၼွင်ႉမၼ်းၼႃႇ ၵမ်းၼႆႉ ဝၵ်ႇပီႈၽႂ်ၼွင်ႉမၼ်း တွတ်ႈဢဝ်ၵူၺ်ၵဝ်ၼႃႇ ၵဝ်ၶႂ်ႈႁဵတ်းၶုၼ်ၼႃႇ ၽႂ်တွတ်ႈဢဝ်ၵူၺ်ၵဝ်ၼႃႇ ႁႂ်ႈပဵၼ်ၵူၼ်းၵဝ် ပတ်ႉပတ်ႉပတ်ႉဝႆႉ ပေႃးမႃးဢၢၼ်ႇတူၺ်း ၽႂ်လိူဝ်ၽႂ်ၵေႃႈ ပူၼ်ႉၵူၼ်းသွင်ၵေႃႉ ၽႂ်ၵေႃႈပႆႇၸၢင်ႈႁဵတ်း ၽႂ်ၵေႃႈပႆႇၸၢင်ႈႁဵတ်း ၵမ်းၼႆႉၵေႃႈ သမ်ႉပေႃးလႆႈႁဵတ်း 2 3 4 5 လိူၼ်ဝႆႉ ၶဝ်ၵေႃႈၸင်ႇဝႃႈ မႆႈယႂ်ႇၼၼ်ႉလႃႈ ဢဝ်ဢမၢတ်ႈထဝ်ႈလူင်ႁဵတ်းတူၺ်းလႃႈႁေ တၢႆႁိုဝ် ယွၵ်ႇဢမၢတ်ႈထဝ်ႈႁဵတ်းဢဝ်မႆႈ ယွၵ်ႇဢမၢတ်ႈထဝ်ႈႁဵတ်းၵမ်းၼႆႉ မၼ်းသမ်ႉဢမ်ႇမေႃ ၸိူင်ႉႁိုဝ်ၼႆ မၼ်းပဵၼ်တြႃးဝၢင်းၽၢၵ်ႇဝႆႉ။ တြႃးဝႃႈ ၽၢၵ်ႇၸိူင်ႉႁိုဝ်လႄႈၼႆ ပေႃးပဵၼ်ပီႈပဵၼ်ၼွင်ႉမၼ်းလႄႈ မၼ်းသမ်ႉဝႃႈ မႃးလႄႈ မႃးလႄႈ သူၵေႃႈလူဝ်ႇပဵၼ်ၶုၼ်ၸွမ်းၵဝ် ၸဝ်ႈလူဝ်ႇပဵၼ်ၶုၼ်ၸွမ်းၵဝ် ဢမၢတ်ႈထဝ်ႈလူင် ၵဝ်တႄႉၵဝ်ထဝ်ႈယဝ်ႉမႃး ႁူၼႃတႃမေႃးယဝ်ႉ သူဢဝ်ၵဝ်ႁဵတ်းၶုၼ်ၵေႃႈၸႂ်ႈဢႃႈ ဢုပ်ႉပိူင်ႇမိူင်းၶမ်း ပဝပႄႇၵျီးလူင်ၼႆႉ ၸဝ်ႈပဵၼ်သင်ဢႃႈ။ ပေႃးပဵၼ်ပီႈပဵၼ်ၼွင်ႉမၼ်းၼႆႉ သမ်ႉလၢၵ်ႈသႂ်ႇ လၢၵ်ႈသႂ်ႇ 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 လဵၵ်ႉၵေႃႈယႂ်ႇမႃးၵမ်းၼႆႉ ၵျႃႉမႃးၵမ်းလဵဝ် ယွင်ႈသုတိပလၢတ်ႈၵမ်းသမ်ႉ ပေႃးဢမ်ႇလႆႈ ယင်းပဵၼ်ပူႇၵၢင်ႉဝၢၼ်ႈ ၼွင်ႉထွမ်ႇဝႃႈၵမ်းၼႆႉ သမ်ႉဝႃႈမၼ်းၸႃႉ ၶိင်းဢမၢတ်ႈထဝ်ႈငဝ်ႈမိူင်းႁဝ်းၼႆႉ မၼ်းမႅၼ်ႈတြႃး ၵႂႃႇပဵၼ်ပီႈၼွင်ႉမၼ်း တႃႇသႃႇလႄႈသႃႇ သမ်ႉပေႃးဢမ်ႇပဵၼ် ၵိုတ်းဢမ်ႇၵျၢၼ်ႇ ဢဝ်ပဵၼ်ၸဝ်ႈပဵၼ်ၶုၼ်သေ ႁမ်ႉၽွႃႈ ပေႃးမၼ်းႁဵတ်းဢဝ်ပၢႆႈ ၶျႃႉလႄႈ ပေႃးၼၼ်ၵေႃႈ ဢဝ်ဢမၢတ်ႈတၢမ်ႁဵတ်းလႄႈ သမ်ႉၶျႃႉပႅတ်ႈ သမ်ႉယွၵ်ႇထႅင်ႈပႃးၼႆၵမ်းၼႆႉ ယဝ်ႉ ပေႃးမႃးမျွၵ်ႈပႃး ဢၼ်တၢမ်ဢမၢတ်ႈလူင်ၵမ်းၼႆႉ ဢၼ်ဢမၢတ်ႈလူင်ၼႆႉ ဝူင်ႈတူၵ်းလႆႈယဝ်ႉ ဢမၢတ်ႈဢွၼ်ႇ သမ်ႉၶိုၼ်ႈမႃး ဢမၢတ်ႈတၢမ်ၼႆႉ ပုတ်းၶိုၼ်ႈပုတ်း ၼႆၵေႃႈ သမ်ႉပဵၼ်ထႅင်ႈမဵဝ်းၵမ်းၼႆႉ သမ်ႉၶီႇႁိူဝ်းပၢင်ႇၽႅၼ် သမ်ႉႁၵ်ႉၵူၼ်းၶႅၼ်း သမ်ႉၸင်းၵူၼ်းၽၢၼ် ၵမ်းၼႆႉ ပေႃးပဵၼ်ၵူၼ်းမီးၵေႃႈလႄႈ ပီႈသမ်ႉႁၵ်ႉ ပေႃးပဵၼ်ၵူၼ်းၽၢၼ် ပေႃးၼႆတႄႉ သမ်ႉၸင်းဢႃႈ ၵမ်းၼႆႉ ၼႆၵေႃႈ သမ်ႉပဵၼ်လၢႆး ၵမ်းၼႆႉ ၽႂ်မီးဝူဝ်းမီးၵႂၢႆး ၽႂ်ပဵၼ်ၵူၼ်းမၢၵ်ႈၵူၼ်းမီး ဝႃႈပဵၼ် မဵဝ်းလီမဵဝ်းၵျႃႉ သမ်ႉၵႃႈဢထမ်ႇမၵူၼ်းၽၢၼ်ၼႃႇ ၵမ်းၼႆႉ မၢင် သမ်ႉမႃးပႆၸႃႉ ၶုၼ်ႁေႃၶမ်းပႃးၼႆႉ မၼ်းလီ ဢမၢတ်ႈတၢမ်ပႃးၼႆႉ ႁဵတ်းၶုၼ်ႁေႃၶမ်းၼႆႉ မၼ်းၶီႇႁိူဝ်းပၢင်ႇၽႅၼ် ၵူၼ်းၶႅၼ်းမၼ်းႁၵ်ႉ ၵူၼ်းၽၢၼ်မၼ်းယၢၼ် ၵူၼ်းၶႅၼ်းမၼ်းမႃးဝၢင်းၸႃႉ ၶျႃႉလႃႈ ၶျႃႉလႃႈ ပေႃးမၼ်းၶျႃႉပႃး ႁဝ်းလႆႈပၢႆႈသဵင်ႈ ၶျႃႉလႃႈ ၶျႃႉ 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 ဝူင်ႈတူဝ်ပႅတ်ႈ ယွၵ်ႇၶိုၼ်းၼႆႉ ဢမၢတ်ႈတၢမ်ပၢႆႈသဵင်ႈသဵင်ႈ ၵမ်းၼႆႉ ၶိုၼ်းၼႃႇ ဢမၢတ်ႈတၢမ်ပၢႆႈၵမ်းၼႆႉ ဢမၢတ်ႈတၢမ်ပၢႆႈသမ်ႉၶိုၼ်း ယဝ်ႉ ဢမၢတ်ႈတၢမ်ပၢႆႈသမ်ႉၶိုၼ်းမႃး ၵေႃႈပွင်ၶိုၼ်းမႃး ၵေႃႈပဵၼ်ၶုၼ်ႁေႃၶမ်း ယဝ်ႉ ၵေႃႈလႆႈသမ်ႉမၼ်းပဵၼ် တၢင်းႁဵတ်းထဝ်ႈ ဢုပတေႇတြႃး သမ်ႉၽိတ်းသမ်ႉၽူၼ် သမ်ႉႁၵ်ႉၸူၼ် သမ်ႉပဵင်းၽူႈလၵ်ႉဢႃႈ ၵမ်းၼႆႉ ပဵင်းၽူႈလၵ်ႉႁၵ်ႉၸူၼ် ၵႂႃႇၸူၼ်ၵၼ်ၼႂ်းဝၢၼ်ႈၼႂ်းသူၼ်မႃး ပေႃးမႃးမေႃၼႆ သၢမ်ၸွႆႉ ဢဝ်ႁဵဝ်ၼိုင်ႈၵူမ်း ပိုင်ႈၸွႆႉပၼ်ၸူၼ်ၵိၼ် ႁၢႆလၢႆပႅတ်ႈ သမ်ႉၽွၵ်ႈထႅင်ႈတီႈ ပိူၼ်ႈဢဝ်မႃးတၢင်ႇ ဝႃႈၼႆၵေႃႈ သမ်ႉဢဝ်ႁႃပႅတ်ႈ ၼႂ်းမိူင်းသုၵ်ႉသၵ်ႉၼႃႇ ဢမ်ႇလႆႈ ဢမ်ႇလႆႈ မၼ်းႁၵ်ႉၸူၼ်သိမ်းၸူၼ်ၼႃႇၽႅဝ် ႁၵ်ႉၽူႈလၵ်ႉသိမ်းၸူၼ်ၼႃႇ ဢမ်ႇလႆႈ ဢမ်ႇလႆႈ ႁႃတီႈလႂ်ၵေႃႈဢမ်ႇလႆႈ ဢဝ်ပေႃးၼႆ မၼ်းၸဝ်ႈၶုၼ်ႁေႃၶမ်းၼႆႉ မၼ်းဢုပ်ႉပိူင်ႇဝၢၼ်ႈပိူင်မိူင်းလႆႈ ဢမ်ႇပဵၼ် ဢမ်ႇပဵၼ် သမ်ႉၼႆၼႆႉ ၶျႃႉ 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 ၶိုၼ်းဢမၢတ်ႈတၢမ်ပၢႆႈၵေႃႈ ၶိုၼ်း သမ်ႉၼႆၵေႃႈလႆႈ ၶိုၼ်းထႅင်ႈ သမ်ႉၶိုၼ်းမႃးၵေႃႈလႆႈ ယူဝ်း ဢမၢတ်ႈၵေႃႉၼႆႉ သမ်ႉမေႃၶိုင်ဢမူႉတီႇယႃႇ ပတ်ႉၽဵၼ်ႇၽဵၼ်ႇ သမ်ႉမႃးၼႆၵမ်းၼႆႉ ယွင်ႈႁိုဝ်ဝႃႈ ပတ်ႉၽဵၼ်ႇၽဵၼ်ႇ ၵမ်းၼႆႉ ပိူၼ်ႈၼမ်လၵ်ႉဝူဝ်းၵၼ်ဝႃႈ မၼ်းၵေႃႈလႄႇမႃးၵမ်းၼႆႉ ၶဝ်ႁိူၼ်းၸၢၼ်း မၼ်းလၵ်ႉဝူဝ်းႁိူၼ်းႁွင်ႇၵမ်းၼႆႉႁေ မၼ်းလၵ်ႉမႃးဝူဝ်းတူဝ် ပႆဝူဝ်းလၢႆးဢဝ်ၼၼ်ႉၵေႃႈ လၵ်ႉမႃး ၸဝ်ႈၸၢၼ်းၼႆႉႁူႉယဝ်ႉ ဢၢႆႈႁိူၼ်းၸၢၼ်းလၵ်ႉဝူဝ်းမၼ်းႁူႉယဝ်ႉၵမ်းၼႆႉ မိူဝ်ႈတၢင်ႇၵေႃႈ ၸဝ်ႈၶုၼ်ႁေႃၶမ်း ဢမၢတ်ႈဢွၼ်ႇႁဝ်းၶႃႈ ဝူဝ်းၶႃႈၸဝ်ႈၶဝ်ႁၢႆၵႂႃႇၶႃႈ ၶႃႈမႃးတၢင်ႇ ၸဝ်ႈႁဝ်းၶႃႈ လီ လီ ၵဝ်မႃးႁူႉၸၵ်းၵေႃႉလႃႈ ႁူႉၸၵ်းၶႃႈ ပဵၼ်ၽႂ် ပဵၼ်ၵေႃႉၼႆႉၵေႃႉၼႆႉၶႃႈ လီ ၵႂႃႇႁွင်ႉမႃးလူး ၵေႃႉၼႆႉၵေႃႉၼႆႉ ၵႂႃႇႁွင်ႉမၼ်းမႃး ၵေႃႈၵႂႃႇႁွင်ႉမႃးၵမ်းၼႆႉ ပဵၼ်မႂ်းႁိုဝ် လၵ်ႉဝူဝ်းၵေႃႉၼႆႉၵေႃႉၼႆႉ။ ဢေႃႈ ၸႂ်ႈၶႃႈ ၸဝ်ႈဢမၢတ်ႈၶုၼ်ႁဝ်း ႁဵတ်းလႆႈမိူဝ်းလၵ်ႉလႃႈ ၶႃႈၶႂ်ႈလႆႈၶႃႈလၵ်ႉၶႃႈ မႂ်းၶႂ်ႈလႆႈမိူဝ်းလၵ်ႉ မႂ်းဢၢၼ်းဢဝ်ႁိုဝ် ၶႃႈၸဝ်ႈၶဝ်ဢၢၼ်းၶၢႆၶႃႈ ပေႃးမႂ်းၶၢႆမႃး မႂ်းတေႁိုဝ် ၶႃႈလႆႈသိုဝ်ႉၵိၼ်သိုဝ်ႉယမ်ႉၶႃႈ ပေႃးမႂ်းသိုဝ်ႉၵိၼ်သိုဝ်ႉယမ်ႉမႃး မႂ်းတေႁိုဝ် ၸႂ်ႈႁိုဝ်ၶႃႈ ၵိၼ်ယမ်ႉၵေႃႈ သဵင်ႈဢဝ်ၶႃႈယဝ်ႉ ၼၼ်ႉ ဢမ်ႇယဝ်ႉ မႂ်းဢမ်ႇယဝ်ႉ မႂ်းဢၢၼ်းၶၢႆၵႃႈႁိုဝ် ၶႃႈဢၢၼ်းၶၢႆ ၸိူင်ႉၼင်ႇသေပိူၼ်ႈ ပေႃးပိူၼ်ႈၶၢႆ 5 တွင်ႇ ၶႃႈလႆႈၶၢႆ 15 ၶႃႈ မႂ်းဢၢၼ်းၶၢႆ 15 ဢေႃႈ ဝူဝ်းၼႆႉ ႁိူၺ်း ဝူဝ်းသူႁိုဝ်ၼႆႉ ဢေႃႈ ၸႂ်ႈၶႃႈၸႃႉ ဝူဝ်းသူၼႆႉ ပေႃးသူၶၢႆ ဢၢၼ်းၶၢႆၵႃႈႁိုဝ် ဢေႃႈ ၶၢႆၵႃႈၼၼ်ႉၵႃႈၼၼ်ႉၵေႃႈ ဢမ်ႇပႆႇဝႃႈၶႃႈ သင်မၼ်းလၵ်ႉ ဢၼ်ဢၢႆႈၼႆႉလၵ်ႉၵႂႃႇၼႆ ၽႂ်မၼ်းၶၢႆ မၼ်းလႆႈၶၢႆ 15 ဝႃႈ ၵူၺ်းၵႃႈ သူပဵၼ်ၸဝ်ႈၼႆႉ သူဢၢၼ်းၶၢႆၵႃႈႁိုဝ်လႃႇ 15 ၵေႃႈ ၶႃႈဢမ်ႇဝႃႈ ဝႆႉမၼ်းယႂ်ႇထႅင်ႈဢိတ်းၼိုင်ႈၼႆ ၶႃႈဢၢၼ်းၶၢႆမွၵ်ႈ 13 ၶၼ် ဢၢၼ်းၶၢႆသၢမ်ၶၼ်ၼေႃႈ ဢေႃႈ မိူဝ်ႈလဵဝ်ၼႆႉ ဢၢႆႈ ဢၼ်မႂ်းဢၢၼ်းၶၢႆ 15 ၼၼ်ႉ မီးၵႃႈၵူႈဝၼ်းမႃးသၢင်ႈလႄႈမႂ်း ၸႂ်ႈ မႂ်းပဵၼ်တၢမ်ႇထွင်ႇၵွၼ်ႇ ပေႃးလႆႈဝႃႈတႄႉ ၵူၺ်းၵႃႈ 15 မႂ်းဢၢၼ်းၶၢႆၼၼ်ႉ ၵႃႈၵူႈတၢင်ႇတီႈမႃးသၢင်ႈၵဝ်ႁေ ဝူဝ်းတူဝ်ၼႆႉ ၵူၺ်းၵႃႈ ယႃႇပေႁဵတ်းၼၼ် မႂ်းၵေႃႈထုၵ်ႇသုမ်းယဝ်ႉ ပိူၼ်ႈလၵ်ႉ မႂ်းႁူႉယူႇလူး မႂ်းႁူႉလီလီယဝ်ႉၼႃႇ ၵေႃႉလႂ်လၵ်ႉၵေႃႈ မႂ်းပေႃးႁူႉၸၵ်း မႂ်းပၼ်မၼ်းလၵ်ႉႁဵတ်းသင် ၼႆႉ ဢမ်ႇၸၢင်ႈႁိုဝ် သၢမ်ၶၼ် ဢၼ်မႂ်းဢၢၼ်းၶၢႆၵေႃႈ ၵမ်းဢဝ်ၼႃႇ သၢမ်ၶၼ်ၵေႃႈ တေဢဝ်ဝူဝ်းတူဝ်ၼႆႉၼႃႇ ၼႆႉ ၸၢင်ႈႁိုဝ် ဢၢႆႈလၵ်ႉမႂ်းၵေႃႈ လႆႈသွင် 15 ဢၢႆႈၸဝ်ႈဝူဝ်းၵေႃႈ လႆႈပၼ်ဝူဝ်းလၢႆထႅင်ႈတူဝ်ႁေ လႆႈသုမ်းယဝ်ႉ သုမ်းၼင်ႇၵၼ်ၼေႃႈ ၽူႈလၵ်ႉၵေႃႈ ဢမ်ႇလႆႈၵိၼ် ၸဝ်ႈဢုၵ်ႉၸႃႇၵေႃႈ ဢမ်ႇလႆႈၵိၼ်ၼေႃႈ သုမ်းယဝ်ႉ ယဝ်ႉၵမ်းၼႆႉ ဢၢႆႈႁိူၼ်းတူၵ်း သမ်ႉမိူဝ်းၵူတ်ႉမႄးၶဝ်ႈႁိူၼ်းႁူဝ်ဢွၵ်ႇ ၼႆၵေႃႈ ပိူၼ်ႈၵႂႃႇတၢင်ႇဝႆႉ ဝႃႈ ၸဝ်ႈဢမၢတ်ႈဢွၼ်ႇႁဝ်း ၵူၺ်းၵႃႈ ဢၢႆႈႁိူၼ်းတူၵ်းမႃးၵူတ်ႉမႄးၶႃႈၸဝ်ႈၶဝ်မိူဝ်းၶႃႈ ဢမ်ႇလီၶႃႈ ၵူတ်ႉမၢၼ်ႇမၢၼ်ႇၼႆႉ ၵူတ်ႉမၢၼ်ႇမၢၼ်ႇၶႃႈဢေႃႈ ၵႂႃႇႁွင်ႉမႃးၶဝ်ၸိူဝ်းၼႆႉ ၵႂႃႇႁွင်ႉမႃး ႁွင်ႉမႃးဝႃႈၼႆ ဢၢႆႈၼႆႉ ဢေႃႈ မႂ်းယႃႇမႃးၵူတ်ႉမႄးလိူၼ် ဢေႃႈ ၵူတ်ႉၶႃႈဢေႃႈ ၵူၺ်းၵႃႈ ႁွင်ႉမႃးတင်းမႄႈယိင်းၼႃႇ ႁွင်ႉမႄႈယိင်းမႃးဝႆႉ ၸိုဝ်ႈၼၢင်း ဢေႃႈ ၵူတ်ႉၶႃႈဢေႃႈ ၶိုၼ်းလဵၼ်ႈၵၼ်ႁိုင်ဢႃႈ ဢေႃႈ လဵၼ်ႈၵၼ်ႁိုင်ဢေႃႈၶႃႈဢေႃႈ ဢၢႆႈဢိူၺ်း ၼႆႉ ပ ပိူၼ်ႈၵေႃႈၵူတ်ႉမေးမႃး။ ဢၢႆႈၼႆႉ မႃးၵူတ်ႉမေးပိူၼ်ႈႁိုဝ်။ ဢေႃႈ ၵူတ်ႉဢေႃႈ။ ဢၢႆႈၼႆႉ ပဵၼ်မေးမႂ်းႁိုဝ်။ ဢေႃႈ ၸႂ်ႈၶႃႈ။ ဢီႇၼၢင်း သူၵူတ်ႉၵၼ်ႁိုဝ်ၼႆ။ ဢေႃႈ ၸႂ်ႈဢေႃႈ။ ဢိူဝ်ႈ ဢၢႆႈမႂ်းၵေႃႈၵူတ်ႉ မႂ်းလႆႈမႃးၵၼ်ႇတေႃးၵဝ် 600 ပၢႆမၢတ်ႈ။ ဢီႇၼၢင်းဢိူၺ်း ၽူဝ်မႂ်းၵေႃႈမီးယူႇ သမ်ႉၵႂႃႇထႅင်ႈၵေႃႉ မႃးၵၼ်ႇတေႃးၵဝ် 600 ပၢႆမၢတ်ႈ။ ဢၢႆႈဢိူၺ်း မႂ်းမီးမေး မႂ်းဢမ်ႇႁၵ်ႉမေးမႂ်း မႂ်းဢမ်ႇမေႃဝႃႈမေႃသွၼ် မႂ်းပၼ်ပိူၼ်ႈဢဝ်ၵႂႃႇ မႂ်းသမ်ႉမႃးတၢင်ႇၵဝ် ဢမ်ႇသၢင်ႈၵိၼ်ၵဝ် ၵၼ်ႇတေႃးၵဝ် 600 ပၢႆမၢတ်ႈ။ ၺႃးဝူတ်ႉ လူဝ်ႇႁႃတႄႉ။ တေပႅတ်ႈၵၼ်ႁႃႉ တေဢဝ်ၵၼ်။ ဢေႃႈ ႁႃးတေဢဝ်ၵၼ်ဢေႃႈၶႃႈ ဢမ်ႇပႅတ်ႈၶႃႈယဝ်ႉ။ ပေႃးဢမ်ႇပႅတ်ႈ ၼိုင်ႈၵေႃႉ သမ်ႉမႃးထႅင်ႈၵေႃႉ 600 ပၢႆမၢတ်ႈ။ ဢေႃႈ ပေႃးသဵင်ႈထႅင်ႈတႄႉ ဢမ်ႇဢဝ်ၶႃႈယဝ်ႉ တေပႅတ်ႈၵၼ်ၸဝ်ႈ။ ၶိုၼ်းတေပႅတ်ႈၵၼ်ႁိုဝ်။ ဢေႃႈ ပေႃးၶိုၼ်းတေပႅတ်ႈၵၼ်ၵေႃႈမႃး။ မိူဝ်ႈလဵဝ်ၼႆႉ သမ်ႉပိူၼ်ႈဢဝ်ၵၼ်မႃး ၵႂႃႇၵူတ်ႉပိူၼ်ႈ မိူဝ်ႈၼႆႉ သမ်ႉမႃးသႂ်ႇၸွႆႉႁႃႈတွင်ႇလႄႈ။ ဢီႇၼႆႉ သမ်ႉမႃးသႂ်ႇထႅင်ႈ 800 လႄႈ သၢႆႁိုဝ်။ ပေႃးၶိုၼ်းဢဝ်ၵၼ် သဵင်ႈ 120 ယူႇ။ ပေႃးၶိုၼ်းဢဝ်ၵၼ် ၶၢၼ်ႉလၢတ်ႈယၢဝ်း သဵင်ႈၵူမ်းၼႃႇ။ မႃး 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 ဢဝ် ဢဝ် ဢဝ်ယဝ်ႉ ၶႂ်ႈဢဝ် ၸွႆႉႁႃႈတွင်ႇ ပေႃးၵူတ်ႉၽူဝ်ၵူတ်ႉမေးၵၼ်ၼႃႇ ယဝ်ႉမႆႈႁႄႉ။ ဝၢႆးထႅင်ႈ သုမ်းယဝ်ႉၵၼ်ဝႆႉ ဢၢႆႈသုမ်းမေးၵႃႈပၢႆသႃႇ ပၢႆၵွႆပႃးထႅင်ႈငိုၼ်း 600 ပၢႆမၢတ်ႈ။ ဢႃႇမၢတ်ႈဢွၼ်ႇႁဵတ်းၶုၼ်လီ ဢႃႇမၢတ်ႈဢွၼ်ႇႁဵတ်းၶုၼ်လီ သမ်ႉမႃးလႄႈၼႆႉ ယဝ်ႉ ဢၼ်လဵဝ်လႄႈ ပိူၼ်ႈဝႃႈလၵ်ႉမၢၵ်ႇၽိတ်ႉၵၼ်ၼႃႇမႆႈ။ လႆႈလၵ်ႉမၢၵ်ႇၽိတ်ႉ ၵႆႉတႆးႁိူၼ်းၸၢၼ်း လၵ်ႉမၢၵ်ႇၽိတ်ႉႁိူၼ်းႁေႃဢႃႈ။ ဢဝ်ၵႂႃႇဢမ်ႇဢဝ်ၼမ်ၵေႃႈ ဢဝ်ၵႂႃႇမီးမွၵ်ႈႁေ 18 19 ႁူၺ်ႇႁိုဝ် 20 ႁိုဝ် ၶိင်းမိူဝ်းတႃႇမႆႈ ဢေႃႈ ၶိင်းႁိူၼ်းၸၢၼ်းမႃးလၵ်ႉမၢၵ်ႇၽိတ်ႉၶႃႈ ၶဝ်ႁိူၼ်းႁွင်ႇၶႃႈ။ ဢဝ်ၵႂႃႇမွၵ်ႈၵႃႈႁိုဝ်။ ဢေႃႈ ၶႃႈၶဝ်ဢၢၼ်ႇတူၺ်းၼႆႉ မွၵ်ႈႁူၺ်ႇ 10 ႁူၺ်ႇ 20 ႁူၺ်ႇၶႃႈယဝ်ႉ။ ဢဝ်ၶွင်မႃး ဢဝ်ႁူႉၸၵ်းၵေႃႈလင် ႁူႉၶႃႈ။ ဢူဝ်ႈ ႁူႉ ၶွင်မႃး ၶွင်မႃးၼႆႉ ဢၼ်ၼႆႉ မိူဝ်ႈလၵ်ႉမၢၵ်ႇၽိတ်ႉ ဢိူဝ်ႈ ႁိုဝ် ဢေႃႈ လၵ်ႉၶႃႈ ၵႅဝ်ႈၼႆႉ မိူဝ်ႈလၵ်ႉ ၶႃႈၶႂ်ႈၵိၼ်ၼႆႉ ၶႃႈလၵ်ႉၶႃႈ ၵႅဝ်ႈမႃး ဢမ်ႇယွၼ်းဢဝ်လႃႈ မၼ်းမီးၼႂ်းသူၼ်ၶႃႈယူႇ။ ၸႂ်ႈ ၼၼ်ႉၸႂ်ႈမႃး ၵွႆးၵႃႈ မႂ်းၽုၵ်ႇဝႆႉႁိုဝ် မၢၵ်ႇၽိတ်ႉၼႆႉ။ ဢေႃႈ ၸႂ်ႈၶႃႈ ၸဝ်ႈၶဝ်ၽုၵ်ႇဝႆႉဢေႃႈ။ မႂ်းမၢင်ႇယိုဝ်း ႁိုဝ်မႂ်းၽုၵ်ႇ ၶႃႈၶဝ်မၢင်ႇၵိၼ်ၼေႃႈ။ ဢၼ်ၼႆႉ မႂ်းလၵ်ႉၽိတ်ႉဝႆႉႁိုဝ်။ ၸႂ်ႈဢေႃႈ မွၵ်ႈလၢႆလုၵ်ႈ ၶႃႈမႃးလႄႈ 17 18 လႆႈၶႃႈ။ ၼႆႉ ၵႂႃႇမိူဝ်းမႃးလူး ၶဝ်ၸိူဝ်းၼႆႉ ၵႂႃႇမိူဝ်းမႃး မၢၵ်ႇၽိတ်ႉၼႃႇ ၵႂႃႇမိူဝ်းလႆႈၵိၼ်ၼႆႉ ပႆႇတၼ်းၵိၼ်ၶႃႈ။ ပႆႇတၼ်းၵိၼ် မိူဝ်းမႃး ဢဝ်မႃးမူတ်းၵေႃႈမႆႈ မီး 18 လုၵ်ႈတႄႉ။ ၸင်ႇႁႂ်ႈႁိုဝ် ဢမူႉ ဢမူႉ ဢၼ်ဝႃႈၼႆႉ ၼေႃႈ တေႁဵတ်းပၼ်ၽဵင်ႇၽဵင်ႇ ၵလႃးၽဵင်ႇပဵင်း။ ဢၢႆႈ ၵွပ်ႈသင်လႄႈပဵၼ်ၼႆ မႂ်းမၢင်ႇလႆႈၵိၼ် မႂ်းၸွင်ႇၽုၵ်ႇ၊ ဢၼ်ၼႆႉၵေႃႈ မၢင်ႇလႆႈၵိၼ် ၸွင်ႇၽုၵ်ႇ။ မိူဝ်ႈလဵဝ် မၢင်ႇလႆႈၵိၼ် မႂ်းၸွင်ႇလၵ်ႉ၊ ၵေႃႉဢၼ်မၢင်ႇလႆႈၵိၼ်လႄႈလၵ်ႉ၊ ၵေႃႉဢၼ်မၢင်ႇလႆႈၵိၼ်လႄႈၽုၵ်ႇ။ မိူဝ်ႈလဵဝ်ၼႆႉ ၵဝ်ႁဵတ်းပၼ်ၶိူဝ်းထုၵ်ႇထုၵ်ႇ။ ဢၢႆႈဢၼ်ပဵၼ်ၸဝ်ႈမၢၵ်ႇၽိတ်ႉၼႆႉ ၵမ်ၵဝ်ႈႁူၺ်ႇ ဢႃႈ သူပ်းမူတ်း ထွၵ်ႇသေၵမ်းလဵဝ်။ ဢေႃႈ ၵႆႉ ဢႃႈ သူပ်းဢေႈ ထွၵ်ႇသေ ဢၢႆႈ ၵူႈမႂ်းလႆႈလၵ်ႉၵိၼ်မၢၵ်ႇၽိတ်ႉပိူၼ်ႈယဝ်ႉ ၵူႈမႂ်းလႆႈၶီႈ မႂ်းလႆႈၶီႈပႅတ်ႈၵူၺ်း မီးဢၵျူဝ်းသင် ပဵၼ်ဢပျတ်ႈၵူၺ်း။ ၶိတ်းၵူၼ်းမႂ်းၶိုၼ်းၼႃႇ ၵမ်လူင်ၵူၼ်းမႂ်းၼႃႇ ၵဝ်ႈႁူၺ်ႇ မၢၵ်ႇၽိတ်ႉလႅင်လႅင် ဢၢႆႈလၵ်ႉလႆႈ ဢဝ်လူင်တင်းႁူးၵူၼ်းၶဝ် ဢၢႆႈၵေႃႉၽုၵ်ႇၼႆႉ သမ်ႉလူင်တင်းသူပ်းလူင်း။ မၼ်းၵႂႃႇၺႃးၵၼ်ၼႂ်းတွင်ႉ ၼႆၼႃႇ။ ဢႃႇမၢတ်ႈၵွၼ်ႇ ႁဵတ်းဢမူႉၸိူင်ႉၼႆ ထွမ်ႇဝႆႉ မၼ်းလီ သမ်ႉဝႃႈၵေႃႈလႆႈ ပေႃးမၼ်းလီၼႃႇ ႁဝ်းပၢႆႈသဵင်ႈသဵင်ႈ ယႃႇတၼ်းပၢႆႈၶျႃႉ ယႃႇၶျႃႉမူတ်း ႁဵတ်းသဵင်ႈသဵင်ႈႁိုဝ် ပဵၼ်ၶုၼ်ၼၢင်းမူတ်းႁိုဝ် ဢမၢတ်ႈသီႇပႃး ၸႂ်ႈလႄႈ မျွၵ်ႈၵေႃႈၵမ်းၼႆႉ ယွၼ်း ပေႃးမႃးမျွၵ်ႈၵမ်းၼႆႉ ၵဝ်ႁၵ်ႉပီႈမႂ်း မႂ်းႁၵ်ႉၼွင်ႉၵဝ် ၵဝ်ႁၵ်ႉၶုၼ်ၼၢင်းမႂ်း ႁၵ်ႉငဝ်ႈၵဝ် ၵဝ်ႁၵ်ႉၵႂၢႆးမႂ်း ဢမ်ႇၸႂ်ႈလၢႆးမၼ်းၼေႃႈ ၵမ်းၼႆႉ ၶဝ်ၵၼ် ဢမ်ႇမႅၼ်ႈၵၼ် ၶျႃႉ ၶျႃႉ သႅင်ၵမ်း ယႃႇပေၼၼ်လႃႈႁေး ႁဝ်းႁႃဢဝ်ၶုၼ်ၼႆႉ ႁဝ်းႁႃဢဝ် ပေႃးႁဝ်းႁႃဢဝ်ၼႆ မၼ်းလႆႈဢႃႈ ႁဵတ်းႁိုဝ်ႁႃ လႄႈယဵၼ်မႃးၸဵတ်းတူဝ် ၵႂႃႇၶုပ်ႉတီႈၽႂ် ဢဝ်ႁဵတ်းၶုၼ်ႁေႃၶမ်းႁဝ်း မိူဝ်ႈၼႆႉ ႁဵတ်းလိၵ်ႈသၢင်ႈႁူဝ်ၵၢင်ႁၢင်ႈၵေႇ ၶျေႃႉၸွမ်းၵိဝ်ႇဝဵင်း ၸွၼ်ႉလိၼ်ပဵင်းပဵင်း ထၢၵ်ႈၶႅမ်ႉၶႅမ်ႉ ႁဵတ်းလီငၢမ်းငၢမ်း မိူဝ်ႈၼႆႉ 7 ဝၼ်း ၵႂႃႇၶုပ်ႉတီႈၽႂ်ၵေႃႈ တေဢဝ်ႁဵတ်းၶုၼ်ႁေႃၶမ်းယဝ်ႉ။ ပေႃးၵၢင်ၶမ်ႈမႃး ဢဝ်ပူႇၵႃႉ ပေႃးလိၵ်ႈသၢင်ႈၽႅဝ် ဢၼ်ၶျေႃႉတႄႉၵေႃႈမီး ထွမ်ႇဢိူၺ်း ထွမ်ႇဢိူၺ်း ၶႄႇၶၢင်ယၢင်းတႆး ထႆးယူၼ်း ၵူၼ်းလၢဝ် ၸၢဝ်းလႅင်း သႅင်ၶမ်း ႁူႉၶမ်း မိၼ်ပွင်ၵွင်ႇ သူႇမူး ၸိူဝ်းၸိူဝ်း ယူႇၼႂ်းဝဵင်းႁဝ်းၶႃႈ တင်းသဵင်ႈၼႆႉ ၵေႃႉလႂ်ၽႂ်သေ မဝ်ႇဝႃႈ ၵွႆးၵႃႈ ၼႃႈႁိူၼ်းၽႂ် ၼႃႈႁိူၼ်းမၼ်း လိူဝ်ၼႆႉ 7 ဝၼ်း ဢွၼ်ၵၼ်တီႈ ဢွၼ်ၵၼ်ၸွၼ်ႉ ႁဵတ်းၶႅမ်ႉၶႅမ်ႉ ၽဵဝ်ႈပဵင်းဝဵင်း ၽဵဝ်ႈပဵင်းပဵင်း ၼႂ်းဝဵင်းႁဝ်းၶႃႈ ပိူၼ်ႈပွႆႇလႆႈႁဵၼ်းမႃး ၸဵတ်းတူဝ် တေႁႃၸဝ်ႈႁူဝ် ၸဝ်ႈတေႁႃၸဝ်ႈဢၼ်ၽူႈဢၼ်ႁူဝ် ႁူဝ်တူဝ်ၼႃႈ ၸဝ်ႈႁေႃၶမ်းႁဝ်း မႃးၵႂႃႇၶုပ်ႉတီႈၽႂ်ၵေႃႈ တေဢဝ်ၼၼ်ႉ ႁဵတ်းၶုၼ်ႁေႃၶမ်း ဢမ်ႇဝႃႈၵူၼ်းမီးၵူၼ်းၽၢၼ် ဢမ်ႇဝႃႈၵူၼ်းငၢၼ်းၵူၼ်းၵွတ်ႇ ဢမ်ႇဝႃႈၵႅၼ်ႇၶူးႁူၼူၵ်ႇတႃမွတ်ႇ မႃးၵႂႃႇၸွတ်ႇတီႈၽႂ်ၵေႃႈ ဢဝ်လႆႈႁဵတ်းၶုၼ်ႁေႃၶမ်းႁဝ်း ၸွတ်ႇၵေႃႈမႆႈ ၸွတ်ႇ ၼႃႈႁိူၼ်းၽႂ် ၼႃႈႁိူၼ်းမၼ်း ၶႅမ်ႉတႄႉ။ ပေႃးဝႃႈ 7 ဝၼ်းတေလႆႈဢႃႈၼႆ ၵမ်ႈၽွင်ႈႁႃသိုဝ်ႉၵူၺ်ႈမႃးဝႆႉ ၵမ်ႈၽွင်ႈၵေႃႈၵႂႃႇႁႃသိုဝ်ႉမႃးဝႆႉ ၵူၺ်းသင်ၵူႈမဵဝ်းတႄႉၼႃႇ မႄႈၼႃႇ။ မႃးပေႃးယွၵ်ႇမႃႉၼႃႇ ၼႃႇ မႃႉတေၶုပ်ႉၶဝ်ၼႃႇ။ မႃႉၵေႃႈ ပေႃးဝႃႈ 7 ဝၼ်းဢႃႈ ပေႃးၼႆၵေႃႈ မႃးပိူၼ်ႈပွႆႇၸဵတ်းတူဝ်တႄႉၵေႃႈ မႃးၸဵတ်းတူဝ်ၵႂႃႇၸွမ်းၵၼ် ပႃးလေႃႉလၢၵ်ႈလူင်းၵႂႃႇ မုၼ်ၸီႇလႄႈ ပႃးၶဝ်ၸိူဝ်းၼၼ်ႉ တေႁဵတ်းၵူၼ်းပႃးၵွင် ပႃးမွင်းႁွပ်ႇ တဵင်းငိုၼ်းတဵင်းၶမ်း ဢုပ်ႇငိုၼ်းဢုပ်ႇၶမ်း ႁႂ်ႈၸွင်ႇငိုၼ်းၸွင်ႇၶမ်း ႁႂ်ႈၼူၵ်ႇၵူၺ်ႈၼူၵ်ႇဢွႆႈ ၵူႈၵႃႈၵႃႈ သႃႇလွင်းသဵင်မွင်းသဵင်ၵွင် မွင်းၵႂႃႇၽိုင်ႈၽိုင်ႈ ၽိုင်ႈၽိုင်ႈဢႃႈ ၸွမ်းမႃးတီႈ မႃးၵေႃႈလႃႈ ဢူဝ်ႈ ပေႃးၸႂ်ႈၵျူဝ်းဝဵင်းတႄႉ ပလၵ်ႉပလၵ်ႉၵႃႈၵျူဝ်း ပလၵ်ႉပလၵ်ႉၵႃႈၵျူဝ်း ၵဝ်ဢဝ်ၵူၺ်ႈယွၵ်ႇၵေႃႈ ပႆႇၶုပ်ႉ ၵဝ်ဢဝ်ၶဝ်ႈယွၵ်ႇၵေႃႈ ပႆႇၶုပ်ႉ မႃးဢဝ်ဢွႆႈယွၵ်ႇၵေႃႈ တိုၵ်ႉဝႃႈပႆႇၶုပ်ႉ ၵေႃႈပႆ ၶဝ်ၵေႃႈဢုပ်ႇသဵင်ၵွင်သဵင်မွင်းဢႃႈ ၸွမ်းလင်မႃး ၽိုင်ႈၽိုင်ႈ ၽိုင်ႈၽိုင်ႈ ဝႃႈမႆႈ ၵႂႃႇယဝ်ႉ ၵမ်းၼႆႉ ၵႂႃႇၶုပ်ႉတီႈၽႂ် ၵႂႃႇၶုပ်ႉတီႈဢၢႆႈတုၵ်ႉၵတႃႇတႃႁွင်ႇ ဢၢႆႈမေႃသၢၼ်တွၵ်ႇသၢၼ်တႅပ်းၼၼ်ႉယဝ်ႉ ၵႂႃႇၶုပ်ႉတီႈဢၢႆႈၼၼ်ႉယဝ်ႉ ၸၢတ်ႈၵွၼ်ႇမၼ်းလႆႈလူႇငိုၼ်းၵူၺ်း မၼ်းၶၢႆၶဝ်ႈ ၵႂႃႇၶုပ်ႉၼၼ်ႉယဝ်ႉဢႃႈ ၵႂႃႇပၢင်းယဝ်ႉၵေႃႈ မႆႈၺႃးယဝ်ႉ ၺႃးယဝ်ႉ ၵမ်းၼႆႉ မၢင်တြႃးပဵၼ်ၸွမ်းၼႆ ၺႃးယဝ်ႉ ၵမ်းၼႆႉ သတၢင်ႇၽွမ်ႉလင်ၵႆႁူဝ် ၺႃးယဝ်ႉ ၵမ်းၼႆႉ ၸဝ်ႈၽူႈထီးမူဝ်း ထီးမူဝ်းပဵၼ်ၶုၼ်ၼႆႉ ဢုမ်ႇမုၼ်မုင်ႈမိူင်း ၸဝ်ႈဢိူၺ်း ယၢၼ်သေတၢင်းၶိူင်ႈႁဵတ်းၵၢၼ် ယၢၼ်ၵေႃႈယၢၼ်သေလၢႆးသၢၼ်တႅပ်းသွင်း ယၢၼ်ၵေႃႈယၢၼ်သေလၢႆးပွင်လီမတ်ႉ ပတ်ႉၼႃႇသေလီလီ ယၢၼ်သေလႅၼ်လီႁိူၼ်းယေး မိူဝ်ႈၽႅဝ်ထီးၽေးၵေႃႈ လႆႈပဵၼ်ၸဝ်ႈပႃႈၼၢင်းမိူင်းလူင် သတၢင်ႇႁူင်ပေႃးတူဝ်ႈၸွတ်ႇၶႂၢင် ပႃးဢဝ်ၸဝ်ႈႁဝ်း မိူဝ်ႈပဵၼ်ၽူႈဢၼ်ငမ်းတိူင်း ၼိူဝ်မိူင်းၵေႃႈ သတၢင်ႇႁၢဝ်ႈႁိုၼ်လႃႈ ႁၢဝ်ႈႁိုၼ်ၼႂ်းတူမ်ႈၵႆ လႆႈပဵၼ်ၸဝ်ႈပႃႈၼၢင်းထီးဝႆႉ သိူဝ်းမုၼ်ၵႅၼ်ႇသွင်ဝႃႈသွင် ဢေႃႈ ပၢင်ၸဝ်ႈမိူဝ်းၶႃႈ ပၢင်ၸဝ်ႈမိူဝ်းၶႃႈ မိူဝ်းဢုပ်ႉဝၢၼ်ႈပွင်မိူင်း မိူဝ်းဢုပ်ႉဝၢၼ်ႈပွင်မိူင်းၶႃႈၼေႃႈ။ မိူဝ်းၵႂႃႇ မိူဝ်းၵႂႃႇ ၵူၺ်းၵႃႈ ၵမ်ႈမေႃလၢတ်ႈမေႃၸႃၵူၺ်း ၵမ်ႈပေႃးမေႃၵူၺ်း ဢမ်ႇပဵင်းၶႃႈ ဢမ်ႇပဵင်းၶႃႈ ၼိုင်ႈဝၼ်းမေႃၸဝ်ႈမေႃလၢတ်ႈၵႂၢမ်းၶေႃႈၵေႃႈ ၸူမ်းၼႆၶႃႈယဝ်ႉ ၸူမ်းၶႃႈယဝ်ႉ။ ၵဝ်ၵေႃႈတေမိူဝ်း မၼ်းၸဝ်ႈၵေႃႈႁႃလုင်းမႃးၵေႃႈ ၶုၵ်းၸႂ်လႆႈယဝ်ႉၼႃႇ။ ၵူၼ်းႁဝ်းၼႆႉ မေႃသင်ယႃႇပေလိုမ်းၼႃႇ မေႃသင်ယႃႇပေမႄးၵုင်ႇၼႃႇ။ ၵဝ်ၼႆႉ ဢူႈမႄႈၵဝ်မႃးၸူးႁဵတ်းၵၢၼ် မေႃသၢၼ်မေႃသွၵ်း မေႃလၢႆးပဵတ်ႈ လၢႆးသၢၼ် လၢႆးၵူၺ် လၢႆးသွၵ်းဢၵျွင်း မႄႈၵဝ်ႁဵတ်းမႃးပေႃးတၢႆ ဢူႈၵဝ်ႁဵတ်းမႃးတေႃႇပေႃးတၢႆ။ မိူဝ်ႈလဵဝ်ၼႆႉ ၵဝ်တေမိူဝ်းပဵၼ်ၶုၼ်ႁေႃၶမ်းၵေႃႈ တေဢမ်ႇဢၢၼ်းတႅၼ်းလၢႆးၵၢၼ်ၵဝ်ၼႆႉ ၵဝ်တေမိူဝ်းၵွၼ်ႇ တွၵ်ႇၶိုၼ်ႈမတ်ႉမႃးၼႆ ၸူၵ်းဢဝ်တွၵ်ႇလူင်းႁိူၼ်းမႃးၵမ်းၼႆႉ ဢဝ်ၼိပ်ႉယႃမႃးဢေႃႈ။ ဢလူဝ်း တွင်းပၢၼ်ႇၸဝ်ႈၶႃႈဢေႃႈ တွင်းပၢၼ်ႇၸဝ်ႈဢေႃႈ ႁိုဝ်လႄႈ တွင်းပၢၼ်ႇဢေႃႈ တွၵ်ႇၵၼ်ၸဝ်ႈမိူဝ်းယၢင်ႇၶႃႈ ၸူးတီႈမူင်း သမ်ႉမႃးဢဝ်တွၵ်ႇမိူဝ်းၼႆႉ ၸဝ်ႈလႆႈၸိုဝ်ႈၶႃႈ ယႃႇပေဢဝ်မိူဝ်းၶႃႈတွၵ်ႇၼၼ်ႉ ယႃႇပေဢဝ်ၼိပ်ႉယၢင်ႇၸဝ်ႈမိူဝ်းၵမ်းၶႃႈ လႆႈၵေႃႈ ၵဝ်ၸူမ်း လႆႈၵေႃႈၸူမ်းမႃး တီႈၶုၼ်ႁေႃၶမ်းၼႆႉ ၵဝ်လႆႈတၢင်ႇၼႆႉ ပႆႇပေႃးၸူမ်းၵႃႈႁိုဝ် တီႈဢၼ်ၵဝ်လႆႈႁဵတ်းၵိၼ်ၼႃႈၵၢၼ်ၼႆႉ ယႂ်ႇမႃးၵႃႈသုင်မႃးၼႆႉၵေႃႈ ၸူမ်းယဝ်ႉ သူၶႂ်ႈတၢင်ႇၸိုဝ်ႈတၢင်ႇ ပဵင်းမိူဝ်းၵေႃႈမိူဝ်း ၶႂ်ႈမိူဝ်းတၢင်ႇၼႂ်းဝဵင်းၶႃႈၵႂႃႇ ၵႂႃႇလူင်းမႃးၵမ်းၼႆႉ မႃးပဵၼ်ပွႆးပဵၼ်လၢမ်း မႃးတၢင်ႇမၼ်းၸိုဝ်ႈၸဝ်ႈႁၢင်ႈ ၼႆႉ ၸဝ်ႈတွၵ်ႇၼဵပ်းဢႅင်ႇ ၸဝ်ႈတွၵ်ႇၼဵပ်းဢႅင်ႇဝႃႈၼႆ ၸဝ်ႈၶုၼ်ႁေႃၶမ်းတွၵ်ႇၼဵပ်းဢႅင်ႇဝႃႈ ၸိုဝ်ႈမၼ်း ၸဝ်ႈတွၵ်ႇၼဵပ်းဢႅင်ႇ ၸဝ်ႈတွၵ်ႇၼဵပ်းဢႅင်ႇၼႆႉ သဵင်ၵွင်သဵင်ၵေႃႈ ပေႃးဝႃႈႁဵတ်းၸိူင်ႉ သဵင်ၵွင်ႁႆႈလူင်ၶဝ်မိူင်း တွၵ်ႇၼဵပ်းဢႅင်ႇ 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 မိူဝ်းသဵင်ၵွင်ၼႆႉ ပေႃးမူၼ်ႈလူင်ၶဝ်မိူင်းၼႆႉ ပဵၼ်ၸဝ်ႈတွၵ်ႇၼဵပ်းဢႅင်ႇယဝ်ႉ ၵမ်းၼႆႉၼေႃႈ။ ပဵၼ်ၶုၼ်ၸိုၵ်းၸွမ် ဢွမ်ၽူႈမိူင်း ၵေႃႈၼင်ႈၵိၼ်မိူင်း ပေႃးဝႃႈပီႈ ၵွပ်ႈပိူဝ်ႈတႃႇၼသႃႇမိ မျၢတ်ႈလႃႇၸၢတ်ႈၵွၼ်ႇ မိူဝ်ႈၼင်ႇၼၼ် ဢမ်ႇၵႄႈတိမ်ႇသိုၼ်း လႆႈလူႇငိုၼ်း 3 ပီၵေႃႈ လႆႈၶၢႆၶဝ်ႈလႄႈ ပၼ်ၵွၼ်ႇသိုၼ်းဝႃႈ ဢၵျူဝ်းၵႅၼ်ႇမီးမႃးမျၢတ်ႈမျွၵ်ႈ ၵမ်းၼႆႉ တႃႇလႆႈၼႄပၼ်ၶၢႆ လႆႈတႃႇလႆႈၼႄပၼ်ၶႆႈတိမ်ႇသိုၼ်းၸၢတ်ႈၵဝ်ႇ လႆႈလူႇႁေႃႇၶဝ်ႈငိုၼ်း 3 ပီ တီႈၼေႃႈ လၢႆၽဝ်ႇ တႃႇလႆႈၼႄ ဢၵျူဝ်းမႃးလူးၵွၼ်ႇ ယဝ်ႉ ဢူႈသၢင်ႇတေႃႇၶဝ်ၼၼ်ႉ သမ်ႉထိင်းၵၢမ်ႇသုတ်းဝုၼ်ၵမ်းၼႆႉ ၵိုၼ်းမႄႈၶဝ်ၵွႆးၵမ်းၼႆႉ သမ်ႉမိူဝ်းဢဝ်လုၵ်ႈၸၢႆးထၢၵ်ႈၵမ်းၼႆႉ ဢၢႆႈသၢင်ႇတေႃႇလႆႈထၢၵ်ႈယဝ်ႉ ၵမ်းၼႆႉထၢၵ်ႈယဝ်ႉ။ ပေႃးထၢၵ်ႈမႃးယူႇႁိူၼ်းယူႇယေးၵမ်းၼႆႉ ပႆႇမီးမေးၵေႃႈ ယူႇၵႂႃႇၵိၼ်ၵႂႃႇပဵၼ်မၢဝ်ႇသႅဝ်းၵမ်းၼႆႉ ၽၵ်းလႅဝ်းမိတ်ႈသၢႆၶဵဝ် ႁဵတ်းလႆႈလီၸွမ်းၵျူႇၵၢင်ၶမ်ႈ တၢင်းၵေႃႈၶိုၼ်း တၢင်းၶိုၼ်း ၵႃႈလႂ်ၽႆးၶိုၼ်းၽႆးၶႃး တႄႉၵႃႈလႂ်ၽႆးၶိုၼ်းတီႈပိူၼ်ႈ ၵႃႈလႂ်ၽႆးၶိုၼ်းတီႈပိူၼ်ႈၽႆးၶႃး ပေႃးမႄႈယိင်းၼွၼ်းတိုၼ်ႇမႃးတႄႉ တၢင်းၶိုၼ်း တၢင်းၶိုၼ်းၼင်ႇၵဝ်ႇ မၼ်းၼႆႉတႄႉ ငၢႆႈငၢႆႈဢႃႈ ပႃးတင်းပီႇသဵင်လွင်ႈဢွၼ်ႇႁေလႄႈ ပေႃးဝႃႈယၢမ်းၶိင်ႇၼမ်ႉမူၺ်ၼမ်ႉၼၢႆးလူင်း ၽွၵ်ႈပႃးပီႇသဵင်ဝွၵ်းဢွၼ်ႇႁေ တိုင်ႈလွင်ႈႁၵ်ႉလွင်ႈပႅင်း ၵူၼ်းလိုၼ်းလႅင်း မေႃၵႄႇမေႃၵႄႇ မိူဝ်ႈယၢမ်းၼၼ်ႉ ၵျေႃႇ ၵျေႃႇဝႃႈၵျေႃႇ ပီႈသၢင်ႇတေႃႇဢၼ်လႄႇႁဵတ်းတိုင်ႈ ပီႈဝၢၵ်ႇႁၢင်ႉဝၢၵ်ႇသၢဝ် မႄႈယိင်းၼၢဝ်တွင်း ပေႃးပီႈၵႂႃႇ ပီႈၵႂႃႇ ၵျႃႉယဝ်ႉ ၵျႃႉယဝ်ႉၼေႃႈ။ ဢၢႆႈသၢင်ႇတေႃႇဢၼ်ၼႆႉၼႃႇ ၵူၺ်းၵႃႈ ဢူႈၶဝ်တၢႆၵႂႃႇသေယဝ်ႉလႄႈ ၵမ်းၼႆႉ ဢၼ်ဝႆႉပၼ်ၶႃမႄႈလုၵ်ႈမႄႈၵႂၢႆးငၢၼ်းတူဝ်ၼိုင်ႈၼေႃႈ။ ၵမ်းၼႆႉ ႁိုင်ၼၢၼ်းမႃး မႄႈၶဝ်ၵေႃႈ သမ်ႉသဵင်ႈၵၢမ်ႇသုတ်းဝုၼ်ပႅတ်ႈမၼ်းသေယဝ်ႉ။ ၵမ်းၼႆႉ ၵိုတ်းၸၼ်ႉၵႂၢႆးငၢၼ်းတူဝ်ၼိုင်ႈလႄႈ ဢၢႆႈသၢင်ႇတေႃႇၵေႃႈ ယဝ်ႉယူႇလူၺ်ႈၵၼ် ၵမ်းၼႆႉၼႃႇ။ ဢမ်ႇၸၢင်ႈ မၼ်းၵေႃႈဝႃႈ ဢေႃႈ ၵူၼ်းၸၢႆးမီးမေးၼႃႈႁိူၼ်းတႃယေး ဢမ်ႇပဵၼ်လႆႈ မႃးဝူၼ်ႉတူၺ်းၵဝ်ၼႆႉ လူဝ်ႇလႆႈတႄႇၼႃႈႁိူၼ်းတႃယေးယဝ်ႉ ဝႃႈၼႆ။ ၵူၺ်းၵႃႈ ၸိုဝ်ႈမႄႈယိင်း ၼႂ်းမိူင်းၽဝႃႉပေႇၵီးၼၼ်ႉ ဢၼ်ႁွင်ႉမႃး ၸိုဝ်ႈႁဵင်းသဵင်ဢွၵ်ႇၼၼ်ႉ ၵွၼ်ႇတႃႇတေထုၵ်ႇၸႂ်ဢၢႆႈၼၼ်ႉ တိုၼ်းမီးလႃးလႃး။ ပိူၼ်ႈဝႃႈ ၼၢင်းသႂ်ၵေႃႈ ပႆႇထုၵ်ႇၸႂ်၊ ပိူၼ်ႈဝႃႈ ၼၢင်းငိုၼ်းၵေႃႈ ပႆႇထုၵ်ႇၸႂ်၊ ပိူၼ်ႈဝႃႈ ၼၢင်းၶမ်းၵေႃႈ ပႆႇထုၵ်ႇၸႂ်၊ ၵႂႃႇလဵၼ်ႈၼၢင်းလႂ်ၵေႃႈ ပႆႇမႅၼ်ႈသၽေႃး၊ ၵႂႃႇလဵၼ်ႈၼၢင်းၸေႃး ၵႂႃႇလဵၼ်ႈၼၢင်းၸေႃႇ ၵႂႃႇလဵၼ်ႈၼၢင်းၵေႃႇ ၵႂႃႇလဵၼ်ႈၼၢင်းဢူႉ ၵႂႃႇလဵၼ်ႈၼၢင်းၼု ၵႂႃႇလဵၼ်ႈၼၢင်းဢိင် ၵႂႃႇလဵၼ်ႈၼၢင်းၸိင်ႇ၊ တေဝႃႈ ဢမ်ႇၶႂ်ႈၵႂႃႇမွင်းမိူဝ်ႈလပ်းသိင်ႇ၊ တေဝႃႈ ၵႂႃႇသမ်ႉၵဵပ်းသေၵေႃႉ ၵႂႃႇဢုပ်ႇၽႂ်ၵေႃႈ တိုၼ်းပႆႇမႅၼ်ႈၸႂ်မၼ်းႁေ ၵမ်းၼႆႉ တၢင်းဢဝ်ၼၢင်းၵူႇ တၢင်းဢဝ်ၼၢင်းလူႇ တၢင်းဢဝ်ၼၢင်းသၢၼ် ၼၢင်းၸၢၼ် ၼၢင်းမူႉ ၼၢင်းၼွင်း ၼၢင်းဢွင်း ၼၢင်းၽုင်း ၼၢင်းယုင်း ၼၢင်းထွၼ်း ၼၢင်းမွၼ်းၶဝ် ပိူၼ်ႈတႄႉ ၶႂ်ႈလႆႈသုတ်းၸႃႉလႄႈ တေဝႃႈ ၼၢင်းမၢတ်ႈ ၼၢင်းမူး ၼၢင်းပေႇၶဝ်တႄႉ ပိူၼ်ႈၶႂ်ႈလႆႈဝႃႈ ၶႂ်ႈလႆႈ ပိူၼ်ႈႁၵ်ႉဝႃႈႁၵ်ႉဢႃႈ ဢမ်ႇၸၢင်ႈလၢတ်ႈယဝ်ႉဢႃႈ။ ၵႃႈတီႈၽႂ်ၵေႃႈ ၸူမ်းမႃးတဵမ်ၼၢင်းၵူမ်းၼၢင်းၸွႆႉၶဝ် ဢလူဝ်း ဢူၺ်း ဢမ်ႇၸၢင်ႈၶႂ်ႈဢႃႈ တဵမ်ၼၢင်းဢုမ်ႇ တဵမ်ၼၢင်းၼုမ်ႇ ၼၢင်းဢုမ်ႇ ၼၢင်းၸုမ်ႇၶဝ် တဵမ်ၼၢင်းပွၼ်း ၼၢင်းၼွၼ်း ၼၢင်းထွၼ်းၶဝ်ၼႆႉ ဢမ်ႇၸၢင်ႈဝႃႈဢႃႈ ၶႂ်ႈလႆႈမၼ်းတႄႉ ၵူၺ်းမၼ်းပႆႇၶႂ်ႈလႆႈပိူၼ်ႈ ၸိုဝ်ႈပိူၼ်ႈပႆႇထုၵ်ႇၸႂ်ဝႃႈမႃး။ ယဝ်ႉ ၵမ်းၼႆႉ သမ်ႉမီးမႄႈယိင်းၵေႃႉၼိုင်ႈ ယူႇဝၢၼ်ႈၸၢၼ်းၼႆႉ ယူႇပွၵ်ႉၵၢင်ၸၢၼ်း ၵမ်းၼႆႉ ဢူႈၵေႃႈတၢႆ မႄႈၵေႃႈတၢႆ ဢီႈၼႆႉတႄႉ သမ်ႉယူႇလူၺ်ႈပႃႈလူၺ်ႈလုင်း ၸိုဝ်ႈလႅတ်းၼႃႇ ဢီႈၼႆႉသမ်ႉ ၸိုဝ်ႈၵျႃႉၼႃႇ ၸိုဝ်ႈဝႃႈၼၢင်းသင် ပေႃးတၵႃႇၶဝ်ၶႂ်ႈႁူႉဝႃႈၼႆ ၸိုဝ်ႈဢီႈၼႆႉတႄႉ ၼၢင်းဢေးတၵႄႇ ၸိုဝ်ႈမၼ်းၼႃႇ ၵျႃႉၵႄႇ ၼၢင်းဢေးတၵႄႇၼႃႇ မၢဝ်ႇၶဝ်မိူဝ်းလဵၼ်ႈမၼ်းၼႆႉတႄႉ ဢုပ်ႇတႄႉဢုပ်ႇၵူႈၵေႃႉ ပေႃးပိူၼ်ႈမိူဝ်းထၢမ်တိုၼ်း ၸိုဝ်ႈ လိူၵ်ႈၸိုဝ်ႈၵူၼ်းၼႃႇ ပေႃးပဵၼ် သၢင်ႇၸိင်ႇ သၢင်ႇထုၼ်း သၢင်ႇသႅင် သၢင်ႇလႅင် သၢင်ႇႁိူင်း သၢင်ႇၽိူင်း ၸိူဝ်းၼႆႉ ဢမ်ႇတူၺ်း သၢင်ႇထူၺ်း သၢင်ႇထုၼ်း ၸိူဝ်းၼႆႉတႄႉ တိုၼ်းဝႃႈ ၶႂ်ႈလႆႈဢႃႈ။ ပေႃးပဵၼ်ၵၼ်ႇၼ ၵႃႇဝိ သိင်ႇၼ ၶဝ်ၸိူဝ်းၼႆႉတႄႉ တိုၼ်းဝႃႈ ဢမ်ႇၸိူဝ်းဢႃႈ။ ပေႃးပဵၼ်ၼၼ်ႇတႃႇၶဝ် ပိၺ်ႇၺႃႇၶဝ် ၸိူဝ်းၼႆႉ ၶႅၼ်းၼႆႉဝႆႉၵႆၵႆဢႃႈ။ ၺႃႇၼၶဝ် သိင်ႇၼၶဝ် သုၶၶဝ် ၸိူဝ်းၼႆႉတႄႉ မၼ်းဢမ်ႇဢဝ်။ ပေႃးဝႃႈ သၢင်ႇမူး သၢင်ႇဢူးၶဝ် ၸိူဝ်းၼႆႉ သၢင်ႇတိင်း သၢင်ႇၸိင်း မၼ်းမႃးတူၺ်း တၢၼ်ႇတၢၼ်ႇမၼ်းၸိူဝ်းဢီႈၼႆႉ သမ်ႉလုၵ်ႈၸိုဝ်ႈၵူၼ်းၸၢႆးဢႃႈ တူၺ်းလူး ၶႄႇၶႃႈ တေၺႃးၵၼ်ႁူဝ် ပႃး ၵမ်းၼႆႉ မၼ်းၵေႃႈ လႄႇၵႂႃႇ လႄႇၵႂႃႇ တႄႉၵမ်းၼႆႉ ၶိုၼ်းမိူဝ်းဢဝ် ၵမ်းၼႆႉ တၢင်းၼၢင်းဢေးရၵေးႁေ တၢင်းသၢင်ႇတေႃႇႁေ ၵမ်းၼႆႉႁွင်ႉ သၢင်ႇတေႃႇၵေႃႈ ပႃးတင်းပီႈၼႆႉ ၶိုၼ်း ပီႈမၼ်းၵေႃႈ သမ်ႉပွတ်း ပီႈလူင်တႄႉတႄႉဝႃႈဝႃႈ ၵမ်းၼႆႉၼႃႇ မၼ်းတိုင်ႈ ၼၢင်းဢေးရၵေးၶဝ်ၼႃႇ လႄႈမၼ်းတိုင်ႈသိင်ဝႃႈ ဢိတ်းဢီႈ ဢိတ်းဢီႈ ဝႃႈၼႆ ပီႈပွမ်ၸႂ် ပွမ် ပီႈႁၵ်ႉသူ ပွမ်ၸႂ်လႆႈၵိၼ်ၶဝ်ႈႁေမႃး မၼ်းၵေႃႈဝႃႈၼႆၼႃႇၼေႃႈ။ ပီႈၵေႃႈလႄႇ ထၢၼ်ႈပေႃးၸွတ်ႇ တၢင်းဝၢၼ်ႈတၢင်းၺႃး တၢင်းဝၢၼ်ႈတၢင်းၼၢၼ်း တၢင်းၺႃး ၽႂ်ၼႃႇ မၢၵ်ႇတႃသႂ် ဝႃႈၼႆ မၼ်းၼွၼ်းတိုင်ႈ ဢီႈ ဝႃႈၼႆ လွင်ႈတၢင်းႁၵ်ႉသူၼႆႉ မၼ်းၸၢင်ႈၶႂ်ႈ လွင်ႈတၢင်းၶႂ်ႈသူၼႆႉ မၼ်းၸၢင်ႈလၢတ်ႈ ဝႃႈၼႆၼေႃႈ။ ပေႃးဝႃႈ တၢင်းၵူၼ်းၼွၼ်းလႄႈ ပၢၼ်ၼႆႉ ပွမ်လႆႈသူၼႆႉ တေႁွမ်ၸႂ်မိူဝ်း ႁွမ်ၸႂ်မိူဝ်း ဝႃႈၼႆ မႂ်း ၼႆဝႃႈၼၼ်ၼႃႇ ၼၢင်းၵေႃႈ တင်ႈၼမ်ႉၼိုင်ႈယဝ်ႉ လဵင်ႉမၼ်းသေ ဝၢၼ်ႇသွင်ဝၢၼ်ႇၼႆႉ ၼၢင်းၵေႃႈယုမ်ႉ သမ်ႉပေႃးၶမ် တိတ်းၶမ်ၵူၺ်းတႄႉ ၵမ်းၼႆႉ တွင်ႈထၢမ်ၸိုဝ်ႈမၼ်းၼႃႇမႂ်း။ ဢေႃႈ ၸိုဝ်ႈပီႈႁဝ်းၶဝ်ဝႃႈၶႃႈ။ ယၵ်ႉတူၺ်းသဵင်ပီႈ ပီႈႁဝ်းၶဝ်ပႄႉလီ၊ ယၵ်ႉတူၺ်းသဵင်ပီႈ ပီႈႁဝ်းၶဝ်ပႄႉပွင်ႇၵႂၢမ်းၵူၼ်း။ ပီႈႁဝ်းၶဝ်ပဵၼ်ၸိုဝ်ႈသင်၊ ပဵၼ်ၸိုဝ်ႈသင်ၶႃႈ။ ၼၢင်းဢိူၺ်း ပီႈ ပီႈသူၼႆႉ ပေႃးတေလူၺ်းၼႃႈႁိူၼ်းတႃယေးတႄႉ ဢမ်ႇထၢပ်ႈဢဝ်မေးယဝ်ႉ၊ ပေႃးတေမႃးလူၺ်းၼႃႈႁိူၼ်းတႃယေး သမ်ႉလူဝ်ႇဢဝ်မေး ဢိူဝ်ႈ ပီႈဝႃႈ။ ႁဵတ်းလႄႈဝႃႈၼၼ်ၶႃႈလႃႇ၊ လၢတ်ႈပၼ်ႁဝ်းၶႃႈလူးပီႈ။ ဢၼ်ဝႃႈဢမ်ႇထုၵ်ႇ မႃးတူၺ်းၼႃႈႁိူၼ်းတႃယေး ဢမ်ႇတၼ်းဢဝ်မေးဝႃႈ၊ ပေႃးတေမႃးတူၺ်းၼႃႈႁိူၼ်းတႃယေး သမ်ႉတၼ်းဢဝ်မေးဝႃႈၼၼ် ဢမ်ႇပွင်ႇၸႂ်ၶႃႈၼေႃႈ။ ႁဝ်းၶဝ်လၢတ်ႈပဵၼ်ၼႆ ပၼ်ႁႂ်ႈၵမ်းၶႃႈလူး။ ဢၼ်ဝႃႈ ပေႃးတေမႃးတူၺ်းၼႃႈႁိူၼ်းတႃယေး ဢမ်ႇတၼ်းဢဝ်မေးဝႃႈ ၵွပ်ႈပိူဝ်ႈႁဝ်းၽၢၼ် ၵွပ်ႈပိူဝ်ႈႁဝ်းၽၢၼ် ဢိူဝ်ႈ ပီႈ။ တႃႇတေဢဝ်လဵင်ႉလုၵ်ႈမေး လဵင်ႉလုၵ်ႈလဵင်ႉမေးၼႆႉ ပဵၼ်ၶၢၼ်ၸႂ်လႄႈ ၵမ်းလဵဝ်ဢဝ်မေးလႃႇ ဝႃႈၼႆ။ ၵူၺ်းၵႃႈ ပေႃးမႃးတူၺ်းၼႃႈႁိူၼ်းတႃယေးလႄႈ သမ်ႉလူဝ်ႇဢဝ်မေးယူႇ ပေႃးၼႆၸိုင် ဢူႈမႄႈႁဝ်းတၢႆၵေႃႈ ဢမ်ႇတၢႆလၢႆ သမ်ႉဝႆႉပၼ်တူင်ႈၼႃး ဢိူဝ်ႈ ပီႈဝႃႈ။ သမ်ႉဝႆႉပၼ်ပႃးၵႂၢႆးငၢၼ်လူင်တူဝ်ၼိုင်ႈၼႆလႄႈ ပေႃးဢမ်ႇဢဝ်လုၵ်ႈဢဝ်မေးၼႆ ဢမ်ႇပဵၼ်ႁိုဝ်ၼေႃႈ။ ၼႃႈႁိူၼ်းၼႆႉၼႆ တွင်းဝႃႈမႃးဝူၼ်ႉၸိူင်ႉၼႆ သမ်ႉတႆႈလီဢဝ်မေးႁဵတ်းၼႆ ဢိူဝ်ႈ ပီႈ ၸၢင်ႈႁဵတ်းႁိုဝ်။ ၸိုဝ်ႈပီႈႁဝ်းၶဝ် သမ်ႉဝႃႈ ဢိူဝ်ႈ ၶႃႈလႃႇ ပေႃးၼၼ် ၸိုဝ်ႈႁဝ်းတႄႉ ဢူဝ်း မၼ်းၵမ်းၶႂ်ႈလၢတ်ႈယဝ်ႉ ၼၢင်းဢိူၺ်း၊ ၸိုဝ်ႈဝႃႈ ၶႂ်ႈလၢတ်ႈ လၢတ်ႈၶႂ်ႈလႄႈ လၢတ်ႈၶႂ်ႈလႄႈ၊ ၸိုဝ်ႈႁဝ်းတႄႉ သၢင်ႇတေႃႇဝႃႈ သၢင်ႇတေႃႇဝႃႈ။ မိူဝ်ႈလဵၵ်ႉၵေႃႈ ဢူႈမႄႈႁဝ်း တၢင်ႇဢၢႆႈတေႃႇဝႃႈ၊ ၽူႈယႂ်ႇမႃးၵႃႈသင် မႃးယူႇၵျေႃႇသြႃႇ သမ်ႉဝႃႈ ဢၢႆႈသၢင်ႇတေႃႇဝႃႈ၊ ႁၢၵ်ႈမႃးၵေႃႈ သမ်ႉပဵၼ်သၢင်ႇတေႃႇၼႆ။ ၸိုဝ်ႈသူၼွင်ႉလူးဝႃႈ ႁိုဝ်လႃႇ။ ဢေႃႈ ၸိုဝ်ႈႁဝ်းၶႃႈတႄႉ တႆးလီၸင်းဝႆႉဢေႃႈ၊ ဝႆးဝႆးဝႃႈ ဝႆးဝႆးလၢတ်ႈဝႆႉဢေႃႈ။ ပေႃးပဵၼ်ဝႃႈ လိၼ်ႉၼိုၵ်းလိၼ်ႉၼႃ တၢၼ်ႇတၢၼ်ႇ လႆႈလၢတ်ႈတႃႇၸိုဝ်ႈသဵင်ႁဝ်းၼႆႉ ဢမ်ႇပွင်ႇၶႃႈလူင်ပီႈဢိူၺ်း။ ဝႃႈႁိုဝ်လႃႇ လၢတ်ႈတေႁဝ်းလူး ၼၢင်းဢေးတၵႄႇၶႃႈဢေႃႈ။ ဢေႃႈ ပီႈသူၵေႃႈ ႁႃမႃး 10 ဝၼ်းပေႃးၶဝ်ႈ 9 ဝၼ်းပေႃးဢွၵ်ႇ၊ ႁႃမႃး တၢင်းဢဝ်ၼၢင်းမွၵ်ႇၼၢင်းၽႃး၊ တၢင်းႁႃမႃး တဵမ်ၼၢင်းပၢၼ်း ၼၢင်းငိုၼ်း ၼၢင်းၶမ်း ၼၢင်းထူၺ်း ၼၢင်းၶႅင် ၼၢင်းလႅင် ၼၢင်းၶွင်ႇ ၼၢင်းၶဵဝ်၊ ႁႃမႃး တေႃႇမိူဝ်ႈလဵဝ်ၼႆႉ ဢၼ်ၸိုဝ်ႈမိူၼ်ၼွင်ႉႁဝ်းၶဝ်ၼႆႉ မီးပွၵ်ႈပီႈဝႃႈ။ ပီႈၵေႃႈလၵ်းၼႃႈၶႅင်ႈ တႅင်ႇၼႃႈၽႃ မိုၼ်းတႃၵေႃႈ ပီႈႁႅၵ်ႈသူ လပ်းတႃၵေႃႈ ပီႈႁႅၵ်ႈသူ ၸိုဝ်ႈၼွင်ႉၶဝ်ၼႂ်းႁူၼႆႉ ပီႈတိုၼ်းလိုမ်းလႆႈယဝ်ႉ ပီႈတိုၼ်းလိုမ်းလႆႈယဝ်ႉ။ တွင်ႈသူသမ်ႉမိူၼ်ပီႈၼႆႁိုဝ် တွင်ႈသူသမ်ႉမိူၼ်ပီႈႁိုဝ် မိူၼ်ၵၼ်ၶႃႈယဝ်ႉပီႈဢိူၺ်း။ ႁဝ်းၶႃႈၵေႃႈ ၵႃႈပဵၼ်ၸၢႆးသၢမ် ၸၢႆးငိုၼ်း ၸၢႆးထွၼ်း ၸၢႆးမွၼ်း ၸၢႆးသႅင် ၶမ်းလႅင် ၶမ်းထူၺ်း လၢတ်ႈၸိူဝ်းၼႆႉ ပိူၼ်ႈမႃးလၢတ်ႈၼႄႁဝ်းၵေႃႈ တိုၼ်းမႅၼ်ႈႁူၶႃႈၼေႃႈ ႁဝ်းၶဝ်သေၽဝ်ႇ။ ဢၼ်လၢတ်ႈၵႂႃႇယဝ်ႉလႄႈ လၢတ်ႈၶေႃႈၵဝ်ႇပဵၼ်ၶေႃႈမႂ်ႇ တႄႉတႄႉၼႆႉ ဢၼ်ပီႈႁဝ်းၶဝ်ၸိုဝ်ႈဝႃႈ သၢင်ႇတေႃႇၼႆႉတႄႉ ႁၢင်ႈတေၵျိူၵ်ႈယူႇ ႁၢင်ႈတေၵျိူၵ်ႈယူႇၶႃႈ။ ပေႃးႁၢင်ႈတေၵျိူၵ်ႈ မိူဝ်ႈၽုၵ်ႈမိူဝ်ႈႁိုဝ်း မႃးထၢမ်သူ။ ဢေႃႈ ပီႈဢၢင်ႈၶႃႈ မႃးထၢမ်ၵေႃႈထၢမ်ၶႃႈလႄႈ ၼႆႉပဵၼ်ၼႂ်းလိူၼ်သီႇၵမ်းၼႆႉ ၶႃႈလၢတ်ႈၵၼ်ၼႂ်းလိူၼ်သီႇၼၼ်ႉၼႃႇ။ ဢၢႆႈသၢင်ႇတေႃႇၵေႃႈမိူဝ်း မၼ်းၵေႃႈမႃးၼွၼ်းၼႂ်းဝူၼ်ႉ ဢၢႆႈသၢင်ႇတေႃႇၼႃႇ။ ဢဝ်ယဝ်ႉ ၼၢင်းဢေးလႄႈၵႄႈၼႆႉ ၸိုဝ်ႈမၼ်းၵေႃႈဝႆး တၢင်းႁဵတ်းတၢင်းသၢင်ႈၵေႃႈတေဝႆး တႃႇတေထူင်ႁႂ်ႈတဵမ်မီးယဝ်ႉ။ ယဝ်ႉ ဢီႇၼႆႉၵေႃႈ ၼွၼ်းၼႂ်းၸဵမ်ၸၢႆးဢွၵ်ႇၵမ်းၼႆႉ လူဝ်ႇဢဝ်ယဝ်ႉ ပီႈသၢင်ႇတေႃႇ ဢၼ်ဝႃႈၼႆႉ တေလူဝ်ႇဢဝ်ယဝ်ႉ။ ၵဝ်ၼႆႉ ၵႂႃႇဢဝ်ၵူၼ်းမီးလူင် တၢၼ်ႇလႂ်သေၵေႃႈ ပေႃးဢမ်ႇသၢင်ႇတေႃႇမႃး တေၽၢၼ်ဝၼ်းၸဝ်ႈၸဝ်ႈယဝ်ႉ၊ တေၽၢၼ်ဝၼ်းၸဝ်ႈၸဝ်ႈယဝ်ႉ။ ဢဝ်ၵူၼ်းၽၢၼ်တၢၼ်ႇလႂ်ၵေႃႈ ပေႃးဝႃႈသၢင်ႇတေႃႇၵေႃႈ ယဵၼ်မၢၵ်ႈတေမီးမႃး ဝၼ်းၸဝ်ႈၸဝ်ႈယဝ်ႉ၊ တေၸဝ်ႈၸဝ်ႈယဝ်ႉ။ လူဝ်ႇဢဝ်သၢင်ႇတေႃႇယဝ်ႉ၊ လူဝ်ႇဢဝ်သၢင်ႇတေႃႇယဝ်ႉ ၵဝ်ၼႆႉ။ ပေႃးဢမ်ႇဢဝ်သၢင်ႇတေႃႇတႄႉ မၼ်းဢမ်ႇပဵၼ်ယဝ်ႉ။ ၵႂႃႇဢဝ်ၸဝ်ႈမႃႉၸဝ်ႈဝူဝ်း ၸဝ်ႈမႃႉၸဝ်ႈဝူဝ်း ၸဝ်ႈၶူဝ်း ၸဝ်ႈငိုၼ်း ၸဝ်ႈၶမ်း ၵႂႃႇဢဝ်ၸဝ်ႈၸၢင်ႉလူင် သမ်ႉပေႃးတဵမ်ၶွၵ်ႈတဵမ်တၢင်းဝႆႉၵေႃႈ ပေႃးဢမ်ႇသၢင်ႇတေႃႇမႃး ဝၼ်းၸဝ်ႈၸဝ်ႈ တေတၢႆသဵင်ႈမူၺ်ႉသဵင်ႈယဝ်ႉ။ ဢဝ်ၸဝ်ႈငိုၼ်းၸဝ်ႈၶမ်းၵေႃႈ တေႁၢႆသဵင်ႈယဝ်ႉ။ ပေႃးမၼ်းသၢင်ႇတေႃႇၼႆ မၼ်းပဵၼ် ဢဝ်ဝႃႈ ပီႈသၢင်ႇတေႃႇၼႆႉ လႆႈႁိုဝ်ၵေႃႈ ၵေႃႈဢဝ်ယဝ်ႉၼႃႇ ႁိုဝ်လႆႈသၢင်ႇတေႃႇၼၼ်ႉ။ ၵေႃႈလႃႈ ဢီႈႁႃႉ လႆႈမၢင်ၽူဝ်ပီႈၼႆႉတႄႉ ဢီႈႁႃႉ လႆႈမၢင်ၽူဝ်လိူဝ်ၼႆႉတႄႉ မွင်းမႃးထၢမ်ၵူၺ်း မွင်းမႃးထၢမ်ၵူၺ်း ဝႃႈၼႃႇ ယၢင်ႇၵေႃႈယဝ်ႉ ပေႃးဢမ်ႇသၢင်ႇတေႃႇ မၼ်းတေဢမ်ႇလီ မၼ်းတိုၼ်းဝႃႈၼႆၼၼ်ႉၼေႃႈ။ တွင်းဝႃႈ ဢၢႆႈသၢင်ႇတေႃႇၼၼ်ႉ ၸႂ်ႈၼိုင်ႈ ဝႃႈၼၼ်။ ၵမ်းၼႆႉ ႁဝ်းလႆႈမႃးထၢမ်ၶႃႈ ဢၢႆႈသၢင်ႇတေႃႇ ၸႂ်ႉပိူၼ်ႈမိူဝ်းထၢမ်ပၼ်တႄႉ ၵမ်းၼႆႉ ၸႂ်ႉပိူၼ်ႈမိူဝ်းထၢမ်ပၼ် သမ်ႉမီးၵႃႈမီးၶၼ်ၼႃႇ ၵမ်းၼႆႉ ၸႂ်ႉမိူဝ်းထၢမ်ၵူၺ်း မၼ်းၵေႃႈဝႃႈၼႆၼၼ်ႉၼေႃႈ။ မႃး မႃး ဢဝ်ၶိုၼ်ႈႁိူၼ်းမႃး ပိူၼ်ႈၵေႃႈပႆႇၼွၼ်းၼႃႇ မႆႈပၢၵ်ႇၵေႃႈ လုၵ်ႉပႆႇၼွၼ်းၼေႃႈ။ လၢၼ်ႁဝ်းလုၵ်ႉလႂ်မႃးၼႆႉ။ ဢေႃႈ ၶႃႈလႆႈတႅမ်ႈၸႂ်ၶႃႈ။ ၵေႃႉၸၢႆးဝႃႈ ၵေႃႉၸၢႆးၶႃႈယဝ်ႉ။ ပတ်းၶႅပ်းႁၼ်ၶႃႈလၢႆး ပတ်းၶႅပ်းၶိုၼ်ႈမႃးထၢမ် တႅင်ႇတွပ်ႇသလေႃးၶၢမ်ႇ ပတ်းၶႅပ်းၶိုၼ်ႈမႃးထၢမ် ယွၼ်းလိူင်ႈယွၼ်းလႄႈ လုၵ်ႈၶူၺ်လုင်းၶႃႈ လၢၼ်ၶူၺ်လုင်းၶႃႈယဝ်ႉ။ ၶႂ်ႈလုၵ်ႈႁဵတ်း လုၵ်ႈၶူၺ်လၢၼ်ၶူၺ်ႁဝ်းၼႆႉႁႃႉ။ ဢေႃႈ ဝႃႈၼၼ်ၶႃႈဢေႃႈ။ တေၸႂ်ႉပိူၼ်ႈမႃးၵေႃႈ မီးပျႃးမူၺ်ႉပျႃးၶၢဝ်ႇၶၢဝ်ႇၶဝ်ၽၢၼ်ၶႃႈယိူင်း။ ပိူၼ်ႈလႄႈၼၼ်ႉ ၸႂ်ႉၶႃႈ တႃႇႁတ်းလႄႈ တႃႇႁၢၼ် ႁဵတ်းပဵၼ် ႁဵတ်းပဵၼ်ႁႅင်းၶႃႈယဝ်ႉ။ ပေႃးၸဝ်ႈပႃႈၸဝ်ႈလုင်းၶဝ် ႁၵ်ႉၶဝ်ပႅင်းၶႃႈလႃႈၼေႃႈ ၶဝ်ၼႆႉၵေႃႈ ပႆႇႁဵတ်းလႃႈ လၢၼ်ၶူၺ်လုၵ်ႈၶူၺ်ၵမ်းၶႃႈလႃႈ ၸႂ်ႈၶႃႈ။ မႃးဝႃႈႁိုဝ်လႃႇၼႃႇ။ ၸႂ်ႈ ဝႃႈလဵၼ်ႈဝႃႈတႄႉ ၵမ်းၼႆႉ ပိူၼ်ႈမႃးထၢမ်ဝႃႈယိူင်ႈ ၸၢႆးၶမ်းမႃးထၢမ်မႃးၵေႃႈ ၼႃႈတူႇ၊ ၸၢႆးတူႇမႃးထၢမ်မႃးၵေႃႈ ၼႃႈမွင်။ သွင်ပွၵ်ႈၵေႃႈ သၢမ်လႄႈ မႃးႁူႉၵေႃႈ ဢမ်ႇႁူႉၸႂ်ဝႃႈ ႁိုဝ်မႃးဝႃႈ။ မိူဝ်ႈလဵဝ်ၼႆႉ ပေႃးမႃးၶႂ်ႈလႆႈၵေႃႈလၢတ်ႈလႄႈ ဢမ်ႇၶႂ်ႈလႆႈၵေႃႈလၢတ်ႈလႄႈ။ ဢေႃႈ ဢဝ်ၶႃႈ ဢဝ်ၶႃႈ ၵေႃႈၼႆႉတႄႉ ဢဝ်ဢႃႈ။ လဵဝ်မႃးပႄႉၸဵဝ်းၶႃႈလႄႈၼႆႉ။ ၸိုင်ၵေႃႈဝႃႈ သင်ႇတေႃႇၶႃႈယိူင်း၊ ပေႃးသင်ႇတေႃႇၵေႃႈ ႁူႉလီယိူင်းၶႃႈၼႃႇ။ ၶႅင်ႁဵမ်ႇဝႃႈၶႃႈ ပေႃးဢမ်ႇသင်ႇတေႃႇၼႆ မၼ်းဢမ်ႇလီၶႃႈ။ ၸၢင်ႈပဵၼ်ယၢင်ႇမေႃႈ။ ဢေႃႈ ဢၼ်ဢဝ်ၵၼ်တႄႉ ဢမ်ႇယၢပ်ႇငၢႆႈၶႃႈၼေႃႈ။ ၶႃႈၶဝ် မီးယၢင်ႇယွၼ်းၼႆႉ ယွၼ်းၵေႃႈ ၼႆႉ ဢဝ်မိူဝ်းယဝ်ႉ မေႃႈ။ မၼ်းၵေႃႈဢဝ်မႃးယဝ်ႉ ၵမ်းၼႆႉ ပဵၼ်လႆႈလိူၼ်သီႇမႂ်ႇၼႃႇ ဢဝ်မႃးယူႇလူၺ်ႈၵၼ် ၵမ်းၼႆႉ မီးၶူဝ်းႁၢင်ႈပၼ် မႄႈယိင်းၵိၼ်ပိူၼ်ႈ ဢဝ်မႃးယဝ်ႉ။ မႄႈယိင်းၵေႃႈ မႃးယူႇလူၺ်ႈၼႃႈတၢင်း 2 လိူၼ်ၼေႃႈ လိူၼ် 5 ထိုင်မႃးလိူၼ် 6 သၢင်းၸၢၼ်ႇထၢင်ႇတူၵ်း လိူၼ် 6 မႂ်ႇဝႃႈ ပီၼၼ်ႉ။ ၵမ်းၼႆႉ သၢင်းၸၢၼ်ႇတူၵ်း လိူၼ် 6 မႂ်ႇ မႄႈယိင်းလႆႈမႃးယူႇလႆႈ 3 လိူၼ်ယဝ်ႉၼေႃႈ။ မႄႈယိင်းလႆႈမႃးဢီႈသင်ၼႆ ၶူဝ်းၸပ်းၼင်မၼ်းမႃးၼၼ်ႉ လႆႈမႃးသိၼ်ၵၼ်ၼိူဝ်ႉသိူဝ်ႈၵႃႈတူဝ် မၼ်းဢဝ်ၽူဝ်ၵေႃႈ ပႆႇလႆႈလၢႆႈၶူဝ်းမႂ်ႇၼေႃႈ။ ၸဝ်ႈယႂ်ႇတေလႆႈၽူဝ် တေႁႃပၼ်ဝႃႈၼၼ် ဢမ်ႇၸၢင်ႈဢဝ်သင်ပၼ်လႃႈလႃႈ။ မၼ်းၵေႃႈမႃးယူႇဝႃႈ ဢေႃႈ ပီႈသၢင်ႇတေႃႇၼႆႉ မၼ်းပႆႇထိုင်ဢၶၢၼ်းမၼ်းႁိုဝ်ၼေႃႈ ယူႇလၢႆဝႃႈ ပႆႇလႆႈငိုၼ်းလႆႈၶမ်း ပႆႇလႆႈၶူဝ်းလႆႈလဵင်းသင်ဢေႃႈ ဝႃႈၼႆလႄႈ တႃႇ 3 လိူၼ်ၼႆႉတႄႉ မႄႈယိင်းလႆႈလီတေႃႇၵူၼ်းၸၢႆး ဢမ်ႇၸၢင်ႈဝႃႈယဝ်ႉၼေႃႈ။ ၵူၺ်းၵႃႈ ၵမ်းၼႆႉ ထိုင်မႃးလိူၼ် 5 ၵေႃႈ ပူၼ်ႉမႃးလိူၼ် 6 ၵေႃႈ သၢင်းၸၢၼ်ႇတူၵ်းမႃးပဵၼ်ပီလူင်လႄႈ ၵမ်းၼႆႉ ပိူၼ်ႈတေၵႂႃႇၵျွင်းဢႃႈ ပိူၼ်ႈတေၶိုၼ်ႈၵျွင်းလွင်းမွၵ်ႇ ပိူၼ်ႈတေၼမ်ႉထွၵ်ႇယမ်ၵၼ်လႄႈ ၼၢင်းဢေးလႄႈၵႄႈဢွၼ်ႇၼႆႉ သမ်ႉမီးသိၼ်ႈတူင်ႇၶွင်ႇၽိုၼ်ၼိုင်ႈ ၶႂ်ႈယွၵ်းယွၵ်းဝႆႉ သမ်ႉမီးသိၼ်ႈတူင်ႇလၢႆးၶဵဝ်ၵမ်ႇ လၢႆးၶဵဝ်လၢႆးၵမ်ႇ လေႃးၵၼ်ၽိုၼ်ၼိုင်ႈ သမ်ႉၶႂ်ႈၵဝ်ႇၵဝ်ႇၵမ်ႇမၢင်မၢင်ဝႆႉ။ သိူဝ်ႈမၼ်းၵေႃႈ သမ်ႉမီးသိူဝ်ႈၶွင်ႇၽိုၼ်ၼိုင်ႈ သိူဝ်ႈၵမ်ႇၽိုၼ်ၼိုင်ႈ မီးသိူဝ်ႈသွင်ၽိုၼ်။ ၵမ်းၼႆႉ သမ်ႉၶႂ်ႈၶူဝ်းၶႅပ်း တေၵႂႃႇၵျွင်းဢဝ်ၼႃႇ တေၵႂႃႇလွင်းမွၵ်ႇ ပေႃးၼမ်ႉထွၵ်ႇ ႁႂ်ႈလႆႈယမ်ၽိုၼ်ၼိုင်ႈ လႆႈၸုမ်ႇၼိုင်ႈ တေလႆႈလၢႆႈမႃးၼၼ်ႉ ၸႂ်ႈႁိုဝ်လူး။ ဢဝ်ၽူဝ်ၼႆႉ ၶူဝ်းၸပ်းတူဝ်ၼႆႉ ပဵၼ်ဢၼ်ၵဝ်ႇၼႆတႄႉ ပဵၼ်ဢၼ်ယၢႆပိူၼ်ႈၼႆ မၼ်းၵေႃႈယွၼ်းၶူဝ်းတီႈၽူဝ်မႃးလႃႈ ၶမ်ႈၼႆႉၼေႃႈ။ ၼင်ႈႁိမ်းတီႈၽႆးဝႃႈ ပီႈသၢင်ႇတေႃႇ ပီႈသၢင်ႇတေႃႇ ဝႃႈ သူင်ႇသိူဝ်ႈၶူဝ်းပၼ်ႁဝ်းႁႃႉသူ ထၢင်ႇႁိုၼ်းၵႃႈလႂ် သူၵေႃႈလႆႈဢႃႈ ထၢင်ႇႁိုၼ်းၵႃႈလႂ် သူႁူႉ တၢင်းႁဵတ်းမႃး တၢင်းႁဵတ်းမႃးႁႃလႆႈႁဝ်း သူၵေႃႈႁူႉလူး။ ၸဝ်ႈၵေႃႈလႆႈ သူၵေႃႈဝတ်ႉထုမီးႁိုဝ် ၸႂ်ႈႁိုဝ်။ တေဝႃႈၵႂႃႇပူႇၸေႃႇၵႂႃႇၵျွင်းၵေႃႈ သူသမ်ႉဢမ်ႇပေႃးၶႂ်ႈၼိုင်ႈၵႂႃႇၼႆလူး။ တၢင်းၼၼ်ႉတႄႉၵေႃႈ မီးတီႈမေႃႁဵတ်းမေႃႁႃၼေႃႈ ပီႈသၢင်ႇတေႃႇ ပီႈသၢင်ႇတေႃႇ။ ၶွင်ၵူၼ်းၸႂ်ၶၢတ်ႇၵေႃႈ ၶွင်ၵူၼ်းၸႂ်ၶၢတ်ႇ ဢဝ်ၵႆႉၵျွင်းမႃးၵေႃႈ ၽႃႇၵၢတ်ႇတီႈမႃး ၶွင်ၸၢင်ႈတီႈႁၢင်ႈၵဝ် တၢင်းၼၼ်ႉတႄႉ။ ပေႃးမႃးတၢင်းၵၢတ်ႇတႄႉ ၸႂ်လီၼေႃႈ ဝႃႈၼႆ။ ပေႃးမႃးမိူဝ်ႈၵႆႉၵျွင်းမႃးၵေႃႈ မီးဝႃႈႁင်းမၼ်း ၵေႃႈတႄႉၸဝ်ႈၼႃႇ ၶွင်ၵႆႉၵျွင်း ဝၢင်းတီႈၶွင်ၵႆႉၵျွင်း ဝႃႈလႄႈ သူၵေႃႈ ဢဝ်မႃးတၢင်းၵၢတ်ႇ ဢဝ်မႃးတၢင်းၵၢတ်ႇ ႁဝ်းသမ်ႉမီးမူႇပုၵ်ႉၸေႃႇဢီး သူၶႂ်ႈႁူႉ။ ဢေႃႈ သူမီးၶူဝ်းဢၼ်တေသိုဝ်ႉပၼ်ႁဝ်းၼႆႉၼေႃႈ ၼႆၼႃႇ။ ႁဝ်းမႃးယူႇလူၺ်ႈသူၼႆႉ သူႁၵ်ႉႁဝ်းႁႃႉ တီႈႁၢင်ႈတေႃႇ ႁၵ်ႉပေႃးတၼ်းႁၵ်ႉႁဝ်း ဢဝ်သူမႃး သူႁၵ်ႉႁဝ်း သူသိုဝ်ႉပၼ်ႁဝ်းလႃႇ ဢမ်ႇမီးငိုၼ်းလူး သူတေႁိုဝ် သူတေမီးငိုၼ်းၼႃႇ ပီႈသၢင်တေႃႇၼေႃႈ မီး မီး ပေႃးသူမီးၵေႃႈလီဢႃႈ ပီႈသၢင်တေႃႇ ၵိၼ်ၵွၼ်ႇၶဝ်ႈတဵမ်ၸဝ်ႉယဝ်ႉ ပေႃးၵိၼ်ၶဝ်ႈတဵမ်ၸဝ်ႉ မိူဝ်းၼွၼ်းတႄႉယဝ်ႉဢႃႈ ပေႃးမိူဝ်းၼွၼ်း ပေႃးၼႆတႄႉ ၽႃႈၵွၵ်းဢၢႆႈသၢင်တေႃႇၵေႃႈ ဢမ်ႇသိုဝ်ႈဢႃႈ မိူဝ်းၼွၼ်းတိၵ်းတိၵ်း တႄႉၼႆႉ မီးၼွၼ်းၵူမ်ႈၽႃႈပႅတ်ႈယဝ်ႉ ၵမ်းၼႆႉ ၵဵၼ်ဝႆႉ ပိူၼ်ႈၵူၼ်းၸႂ်ၶၢတ်ႇ ၵဵၼ်ဝႆႉ ပိူၼ်ႈသၢတ်ႇ ၵဵၼ်ၵူၼ်းတၢႆ ၵမ်းၼႆႉ ၵဵၼ်ဝႆႉ ၵဵၼ်တီႈၼႆႈယူႇ လိုၵ်ႉမႃးယဝ်ႉ ဢၢႆႈသၢင်တေႃႇၵေႃႈ ၶဝ်ႈႁိူၼ်းမိူဝ်းယဝ်ႉ ၵမ်းၼႆႉ ၶဝ်ႈႁိူၼ်းမိူဝ်းယဝ်ႉ ၶႃႈ ၵႂႃႇ ၶဝ်ႈမိူဝ်း ၵမ်းၼႆႉ လႆႈသိုပ်ႇၽႃႈၵႂၢမ်းဝႃႈ သူဢိူၺ်း ပိူၼ်ႈသိုပ်ႇၽႃႈၵႂၢမ်းဝႃႈ ၵမ်းၼႆႉဢႃႈ ၽႂ်တေသိုဝ်ႉပီႈသၢင်တေႃႇ ၽႂ်တေသိုဝ်ႉပီႈသၢင်တေႃႇ သူဢမ်ႇသိုဝ်ႉလူး ႁဝ်းလိုမ်းယဝ်ႉလူး ႁဝ်းလိုမ်းယဝ်ႉလူး ၸၢင်ႈလိုမ်းႁႃႉ ၸၢင်ႈဝႆႉၼႃႈ ၸၢင်ႈလိုမ်းႁႃႉ ၸၢင်ႈတၢၼ်ႇလႂ်ၵေႃႈ လိုမ်းၼေႃႈ ပီႈသၢင်တေႃႇ တုၵ်ႉၵႃႈသူၼွၼ်းၵွၼ်ႇၶဝ် သေႇသေႇ တၢင်ႇၶူဝ်းလၢႆးႁဝ်း သူတေဢမ်ႇမီး သူလိုမ်းႁဝ်းလႃႇ ၸဵၼ်ႇၸႃႇၸိူဝ်းၸိူင်ႉၼၼ်။ ၸိုဝ်ႈဝႃႈႁဝ်းႁၵ်ႉၵၼ် ၸိုဝ်ႈဝႃႈႁဝ်းႁၵ်ႉၵၼ် ႁဝ်းႁၼ်ႁဝ်းႁၵ်ႉသူတႄႉ ႁဝ်းပဵၼ်ၵျေးၸူးသွင်ႇၼိူဝ်သူ ၼမ်ႉၵေႃႈႁဝ်းတၵ်း ၽၵ်းၵေႃႈႁဝ်းၵႅင် ၶူဝ်းသူၵေႃႈႁဝ်းလွႆး ဢၼ်လႂ်လႄႈ ႁဝ်းဢမ်ႇၸွမ်းၸႂ်သူ မီးတႄႉမဵဝ်း ႁဝ်းၶႂ်ႈလႆႈၶူဝ်းဢၼ်ၶိၼ်ဢွၼ်ႇ သိုဝ်ႈဢွၼ်ႇ မူၵ်ႇၶိၼ်ႁူဝ်ဢွၼ်ႇ ၶႅပ်းတီႈၼွၼ်း တႃႇတေၵႂႃႇၸွမ်းၵႂႃႇလွင်းမွၵ်ႇၸွမ်းပိူၼ်ႈၵွႆးၵေႃႈ ႁဝ်းသမ်ႉပေႃးဢမ်ႇလႆႈ။ ႁဝ်းဢမ်ႇသိုဝ်ႈပၼ်ၶူဝ်းသူၶမ်ႈၼိုင်ႈၵွႆးၵေႃႈ သူၶႂ်ႈၸႂ်လမ်ၵေႃႈ ၸႂ်လမ်လႃႈ ပီႈသၢင်တေႃႇ ပီႈသၢင်တေႃႇ။ တူဝ်ၶူဝ်းႁေႃႇတပ်းတူဝ်မဵဝ်း မီးယိင်းဢဝ်ၵူဝ်ဝႃႈ သင်ႇသင်ၶူဝ်းမႃး ၼိုင်ႈၸုမ်ႇၼိုင်ႈၸုမ်ႇ ပိူၼ်ႈပၼ်ၸွမ်းၵႂႃႇသူၵေႃႈ ၼႆႉယမ်ႉပၼ်ႁဝ်းလူး ယမ်ႉပၼ်ႁဝ်းလူး။ ႁဝ်းတႃႇၶၢမ်ႇ ပႅတ်ႈပၢၼ်သၢဝ်ႁေ မႃးယူႇလူၺ်ႈသူ 3 လိူၼ်ပိင်းပိင်း ႁဝ်းပဵၼ်သၢဝ်ဢွၼ်ႇ ပႅတ်ႈပႅင်ယိင်း သမ်ႉပေႃးဢမ်ႇပၼ်ၽႂ်တီႈၽႂ်တိုဝ်း။ မိူဝ်ႈႁဝ်းၼႆႉ ပႅင်ႇသေမတ်ႉလႄႈ မိၼ်းသမ်ႉပေႃးဢမ်ႇပၼ်သင်ၶူဝ်းပႅဝ်။ မိူဝ်ႈလဵဝ်ၼႆႉ မႃးတၢႆတႂ်ႈထူပ်းသူ ယွၼ်ႉပီႈသၢင်တေႃႇ သမ်ႉႁႃၶူဝ်းပၼ်ႁဝ်းၼႆႉတႄႉ ႁဝ်းတႄႉ ႁဝ်းဢမ်ႇပျေႃႇလူး၊ သူပျေႃႇၵေႃႈ ႁဝ်းဢမ်ႇပျေႃႇလူး၊ သူသိူဝ်းၵေႃႈ ႁဝ်းဢမ်ႇသိူဝ်း။ မိူဝ်ႈၽုၵ်ႈတႄႉ ႁဝ်းမိူဝ်းယူႇလူၺ်ႈပႃႈလူၺ်ႈလုင်းႁဝ်းၶိုၼ်းၼႃႈ ပီႈသၢင်တေႃႇဢိူၺ်း၊ သူမီးၶူဝ်းၼိုင်ႈႁဝ်းၵေႃႈ ယႃႇႁႂ်ႈဝႃႈၼၼ်ၼေႃႈ၊ ယႃႇႁႂ်ႈဝႃႈၼၼ်ၼေႃႈ။ ဝႃႈၸိူင်ႉဝႃႈၼၼ် ၼႆႉႁိုဝ်ၸႂ်လၢႆ သုမ်ႇသေၽႃႈၵွပ်ႈၶမ်ၼႆႉၵေႃႈ လွင်ႈႁမ်ႉၸႂ်လမ် ႁမ်ႉၸႂ်လမ်ႁႅင်း သူၼႆႉႁဝ်း တိၵ်းတိၵ်းလႃႈ ႁမ်ႉၼႄ ႁမ်ႉၼႄ သူပဵၼ်လႃႈၼႆႉ သူပဵၼ်ပိၵ်ႉတိင်းတလိင်း ပဵၼ်တၼ်ၼႆလႃႈ သူပဵၼ်ၼွၼ်းၵူမ်ႈၽႃႈ တင်းႁူတင်းၵိၼ်ၵႃႈ ပၢႆပၢႆတႄႉ တင်းၶၢင်ႈသွင်ၽၢႆႇ ၸမ်လူၺ်ႈ ၸၼ်တူၺ်းၵႃႈလႂ် သမ်ႉပေႃးမၼ်ႈတိုင်တိုင် သူၵတ်းႁႃႉ ဢမ်ႇၵတ်း ဢမ်ႇၵတ်း ပီႈသၢင်တေႃႇ ဢမ်ႇၵတ်း ဢမ်ႇၵတ်း ယင်းပဵၼ်မႅတ်ႉၽႃႈၶႅမ်ႉလႃႈ မႅတ်ႉၶႅမ်ႉ မႅတ်ႉတူမႅတ်ႉၶိင်း မႄႈယိင်းၼႆႉ ထုၵ်ႇမႅတ်ႉႁၢင်ႈမႅတ်ႉၽၢင် ယင်းပီႈသၢင်တေႃႇ ၸၢႆးဢိူၺ်း ပေႃးသူမီးၶူဝ်းႁဝ်းၵေႃႈ မိူဝ်ႈၽုၵ်ႈၼႆႉ ႁဝ်းမိူဝ်းၼႃႈ ႁဝ်းမိူဝ်းၼႃႈ ႁဝ်းယူႇၵေႃႉတီႈယဝ်ႉ ၼွင်ႉယူႇၵေႃႉတီႈ ပီႈယူႇၵေႃႉတၢင်း ၼၢင်းယူႇၵေႃႉၽၢႆႇယဝ်ႉ ၸၢႆးဢိူၺ်း ပဵၼ်ၵူၼ်းဢဝ်ၽူဝ်ၵေႃႈ ယၢမ်းၼၼ်ႉမၼ်းၸၢႆႇ ၸိုဝ်ႈသူတႄႉဝႃႈ သၢင်တေႃႇ သၢင်တေႃႇၼႆ ဢၵျွင်းဝႃႈ ဢၵျွင်းဝႃႈ ၸွမ်းၸီႈၸွမ်းသဵင်သူၵွႆးလူင်ၼေႃႈ။ ႁဝ်းတႄႉ ႁဝ်းထၢင်ႇသၢင်ႇထၢင်ႇမၼ်း ထၢင်ႇတေႃႇလႄႈ ႁဝ်းတႃႇဢဝ်ၸဝ်ႈၽူဝ် ၽိူဝ်ႇဢဝ်ၸဝ်ႈၽူဝ် ၶိင်းႁူဝ်ၵေႃႈပဵၼ်ၶိင်းႁဝ်းလႄႈဢဝ်မႃး ၶိင်းၵေႃႈပဵၼ်လႄႈဢဝ်မႃး သိုဝ်ႈၵေႃႈပဵၼ်လႄႈဢဝ်မႃး ၵွႆပၢႆဝၢႆးမႃး သမ်ႉတေလႆႈၶိုၼ်းမိူဝ်းပဵၼ်လၢႆလၢႆ ႁဝ်းတေဢၢႆပိူၼ်ႈယဝ်ႉ ပီႈသၢင်တေႃႇဢိူၺ်း ၸၢႆးဢိူၺ်း။ မိူဝ်ႈၽုၵ်ႈႁဝ်းမိူဝ်းၼႃႈ ယႃႇပေယိပ်းႁဝ်းလႃႈ ႁဝ်းတႄႉဝႆႉၵတိလီလီ ၶမ်ႈၼႆႉတႄႉ ႁဝ်းဢမ်ႇယိပ်းၵၼ်ၼေႃႈ ပီႈသၢင်တေႃႇဢိူၺ်း။ ႁဵတ်းၼႆလႃႇ ၶမ်ႈၼႆႉ ဢလူဝ်ႇ ႁဝ်းၵတ်းၵႄႈလူင်ၼႆႉ ႁဝ်းၵတ်းၵႄႈလူင် ၵတ်းၵေႃႈၼွၼ်းၵွႆးသူလႃႈ သူဢမ်ႇဢဵတ်းလူႁဝ်းဢႃႈ။ ပေႃးသူဢဵတ်းလူႁဝ်းၵေႃႈ ႁဝ်းတေတွပ်ႇတႅၼ်းသူၼႃႈ။ ပေႃးသူဢမ်ႇဢဵတ်းလူႁဝ်းၵေႃႈ ဢမ်ႇတွပ်ႇတႅၼ်းသူလႆႈ ပီႈသၢင်တေႃႇဢိူၺ်း။ ပေႃးဢဵတ်းလူသူ ဢမ်ႇတေႁိုဝ်လႃႇ သိုဝ်ႉၶူဝ်းပၼ်ႁဝ်းလႄႈ။ ပေႃးသူသိုဝ်ႉၶူဝ်းပၼ်ႁဝ်းလႄႈ တေဢဝ်ၵႂၢမ်းၸႂ်သူဝႃႈလႃႈ။ ၽႃႈၼႆႉ ဢမ်ႇပိုတ်ႇၵေႃႈ တေယုၵ်ႉမႃးၵွႆး ပေႃးသူသိုဝ်ႉပၼ်ႁဝ်း ပေႃးသူသိုဝ်ႉၶူဝ်းပၼ်ႁဝ်း ၶႂ်ႈလႆႈသိၼ်လဝ်းလႄႈ သိုဝ်ႉမွၵ်ႇ ႁေ မၼ်းၵေႃႈ တင်းၶဵၼ်းႁူဝ် ဢၼ်ၶႅမ်ႉၶႅမ်ႉၼႆတႄႉ ဢမ်ႇၸၢင်ႈဝႃႈၼႃႈ။ ၽႃႈၼႆႉ တေယုၵ်ႉတၢင်းသူၵႃႈ မိူဝ်ႈလဵဝ်ၼႆႉတႄႉ ပေႃးသူဢမ်ႇသိုဝ်ႉပၼ်ႁဝ်းၼႆတႄႉ ယႃႇပေၵိူဝ်းလႃႈ တေႃႇႁဝ်းမိူဝ်း သူဢမ်ႇလႆႈယိပ်းၼိူဝ်ႉႁဝ်းထႅင်ႈ ဢဝ်ပီႈသၢင်တေႃႇ ဢိူၺ်း ဢမ်ႇၸၢင်ႈႁဵၼ်းၵၼ်လႆႈလူး ၵႃႈၵူႈပိူၼ်ႈ ၵႃႈၵူႈၵေႃႈ သမ်ႉၵူႈၼီႈလူး ၵႃႈသိုၵ်းၵေႃႈ ၵႃႈသိုၵ်းၵေႃႈ ပဵၼ်ၼီႈယူႇလူး တၢင်းၶၢႆသူ မေႃႁၢင်ႈဢိတ်းႁႃႉ ဢမ်ႇမေႃႁၢင်ႈလူး တၢင်းၶၢႆၼႆႉ တၢင်းၶၢႆၼႆႉ တိုၵ်ႉမေႃဢိတ်းႁႃႉ မေႃဢိတ်း ဢၼ်သၢင်ႇတေႃႇဝႃႈ ဢီႈသင်ၵေႃႈ ၵွႆးလႃႈ ဢၼ်သၢင်ႇတေႃႇၼၼ်ႉ ပ ပဵၼ်ယၢင်ႇဢၼ်သူဝႃႈသၢင်ႇတေႃႇၼၼ်ႉ ၸိုဝ်ႈႁဝ်းၵေႃႈလူင်သၢင်ႇတေႃႇ။ ဢေႃႈ ပေႃးမီးၸိုဝ်ႈၵေႃႈ လႆႈၵိၼ်ၼေႃႈ မဵဝ်းၼႆႉၼေႃႈ။ ဢူဝ်ႈ ပဵၼ်ၸႃႉတႄႉ သူၵေႃႈ ဢၼ်ပိူၼ်ႈဝႃႈ ဢၢႆႈငိုၼ်းဝႃႈ ၵႂႃႇၸၢႆႇဢဝ်တူဝ်ၸၢႆႇတွင်းလႆႈႁိုဝ်။ ဢၼ်ပိူၼ်ႈဝႃႈ ဢၢႆႈၶမ်းဝႃႈ ႁိဝ်းၶိင်းၶၢႆ ပိူၼ်ႈသိုဝ်ႉလူး သူၵေႃႈ ၼႆႉၵေႃႈ သၢင်ႇတေႃႇၼႆႉ ၶႄႇၸွမ်းၸိုဝ်ႈၸိူင်ႉၼၼ်ၵေႃႈ ၵေႃႈယူႇ။ ပေႃးဝႃႈၼၼ်ၵေႃႈ လီယဝ်ႉယဝ်ႉ လီယဝ်ႉယဝ်ႉ။ သူတႄႉ သၢင်ႇတေႃႇမႃး 3 လိူၼ်ယဝ်ႉ ပိင်းပိင်း ဢႃႈ ၸၢတ်ႈၶၼၢင်းၼွင်ႉသႅင်ယိင်း သုမ်းပႅတ်ႈၸၢၼ်သၢဝ်ဢၼ်ၼႃႇ။ ၵမ်းၼႆႉတႄႉ ပဵၼ်မႄႈႁၢင်ႉမႂ်ႇယဝ်ႉ။ ယႃႇပေၸႂ်ယႂ်ႇ ႁဝ်းလၢတ်ႈတီႈသၢင်ႇတေႃႇ သၢင်ႇတေႃႇပၢႆးသူလႃႈ။ ႁဝ်းဢမ်ႇၸၢင်ႈၶၢႆသင်တႄႉ သူၶႂ်ႈႁူႉ။ မွင်ႉၵေႃႈငူင်ႈဢိူဝ်ႈဢီႈသင် မွင်ႉၵၢင်ငၢင်ႈဢိူဝ်ႈဢီႈသင် ႁဵတ်းဢီႈသင်ၼႆႉ ႁဝ်းဢမ်ႇၸၢင်ႈၶၢႆသင် ဢမ်ႇၸၢင်ႈၶၢႆသင်ၼႆႉ သူပႅတ်ႉသူလႅၼ်ႁဝ်းလူင် ဢီႈသင်ၼႆႉ မွင်ႉၵၢင်ငၢင်ႈဢိူဝ်ႈ မွင်ႉၵေႃႈငူင်ႈဢိူဝ်ႈ ယၢင်ႇမွင်ႉၵေႃႈငူင်ႈၵၢင်ငၢင်ႈဢိူဝ်ႈ ၶၢႆမၢၵ်ႇၵႅင်းၼႆႉႁႃႉ မဵဝ်းပေႃးၵႃႈၶိင်ၵႃႈသိုဝ်ႈ ဢမ်ႇၸႂ်ႈၵူၼ်းငိူဝ်ႈ ၶၢႆမၢၵ်ႇၵႅင်းလႄႈ သိုဝ်ႉၵူၼ်းၼႆႉ မႃးၼႃႈ ၶၢႆၼမ်ၼႆႉၼေႃႈ ၶၢႆၼမ်ပိူၼ်ႈသိုဝ်ႉၼမ်ၼႆႉဢိူဝ်ႈ ပေႃးၶၢႆမွင်ႉၵၢင်ငၢင်ႈ ပဵၼ်ပိူၼ်ႈသိုဝ်ႉဢိူဝ်ႈ ပေႃးၶၢႆမွင်ႉၵေႃႈငူင်ႈ ပိူၼ်ႈသိုဝ်ႉဢိူဝ်ႈ ဢၼ်မွင်ႉၵေႃႈငူင်ႈ ပဵၼ်မူၼ်းၼႃႇ ၸႂ်ႈ ပဵၼ်လွင်ႈႁႃႉ ၸႂ်ႈ သဵၼ်ႈတၢင်းၵူတ်ႉႁႃႉ ၸႂ်ႈ ယၢင်ႇလႃႈ ဢမ်ႇႁူႉလူး ဢမ်ႇႁူႉတႄႉလူး ၵေႃႈတႄႉ ဢမ်ႇႁူႉ ၵေႃႈတႄႉ ဢမ်ႇႁူႉ ဢမ်ႇၶႂ်ႈဝႃႈ ဢမ်ႇၶႂ်ႈဝႃႈၼႃႇ ဢမ်ႇၶႂ်ႈဝႃႈၼႃႇ ဢမ်ႇၶႂ်ႈလၢတ်ႈၼႃႇ ဢမ်ႇႁူႉတႄႉ ဢူဝ်ႈ ၶဝ်ဝႃႈၵႂႃႇၼေႃႈ ဢေႈ ယၢင်ႇဢႃႈ သုမ်ႇတိူၼ်ႇမေႃ ယူႇၵျွင်းငိုၼ်းၼႃႇ ၸၢင်ႈပႃးတီႈသုမ်ႇႁူႉဢေႈ။ ဢေႃႈ တူဝ်ပဵၼ်ႁဝ်းၼႆႉ လီၼႃႇ တမ်ႈတွၼ်ႈပဵၼ်ၼႆႉ ပွၵ်ႈလႃႈ ၶွင်ပႃႇမီးၵႃႈလႃႈ ႁဝ်းၵေႃႈႁူႉ ပႃႇလိမီးလႃႈပုၼ်ႉၼႃႇ ပႃႇလိသုမ်ႇႁူႉဢႃႈ ႁူႉ ႁူႉ မွင်ႉၵၢင်ငၢင်ႈၵေႃႈႁူႉဢႃႈ ႁူႉ မွင်ႉၵေႃႈငူင်ႈၵေႃႈႁူႉဢႃႈ ႁူႉ မွင်ႉၵၢင်ငၢင်ႈမတ်ႉတလႃႇ မွင်ႉၵၢင်ငၢင်ႈမတ်ႉတလႃႇ မွင်ႉၵေႃႈငူင်ႈႁႃႉၵေႃႈငူင်ႈ ၶၢႆၼၼ်ႉဢိူဝ်ႈ ၶၢႆၼၼ်ႉဢိူဝ်ႈ ဢေႃႈ မွင်ႉၵေႃႈငူင်ႈ ဢၼ်ႁႃႉၵေႃႈငူင်ႈ မွင်ႉၵၢင်ငၢင်ႈမတ်ႉတလႃႇ ႁဝ်းၵူႈၶမ်ႈၵူႈဝၼ်းႁႃႉ ဢိူဝ်ႈ ၼၼ်ႉၼေႃႈသူ ပေႃးထၢင်ႇႁၵ်ႉၵၼ်တႄႉ ၶၢႆၵၢႆးလူင်ၼႆႉႁႃႉ တႄႉ ဢိူဝ်ႈ ၵေႃႈၶၢႆၵၢႆးဢဝ် ဢေႈ တဵဝ်းသင်ႁဵၼ်းၼႃးလႃႇသူ ဢဝ်မီးတဵဝ်းၶႂ်ႈၶႅင်ၼႃးဝႆႉလူး ႁဝ်းၵေႃႈလၢတ်ႈသူၼႃႇ မိူဝ်ႈယၢမ်းၼၼ်ႉ ပေႃးတူၺ်းၼႃႈ ပေႃးတူၺ်းႁဝ်းတႄႉ တၢၼ်ႇလီ လီဢဝ်လုၵ်ႈဢဝ်မေးဝႃႈ ပေႃးမႃးတူၺ်းၼႃႈႁိူၼ်းတႃယေးတႄႉ ဢမ်ႇလီဢဝ်မေး၊ ပေႃးမႃးတူၺ်းၼႃႈႁိူၼ်းတႃယေး သမ်ႉလီဢဝ်မေး ဝႃႈၼၼ်။ ၵွပ်ႈပိူဝ်ႈႁဝ်းမီးၼႃးမီးၵႂၢႆးၼႆ ႁဝ်းဢမ်ႇလၢတ်ႈသူႁိုဝ်။ ၶၢႆတိၵ်းတိၵ်းဢႃႈ။ ပေႃးၶၢႆ ဢမ်ႇၸၢင်ႈတေဢဝ်ႁဵတ်းၼႃးလႃႇသူ၊ ၵူႈဢိုပ်းၶဝ်ႈ။ ၵိၼ်ၸၢင်ႈပိူၼ်ႈၼေႃႈ။ ၼႃးပိူၼ်ႈၼမ်ၵႃႈႁိုဝ်မိူင်းၵူၼ်း၊ ၵေႃႉၶၢႆၶၢႆ ၵူၼ်းၸၢႆးၵေႃႈ 8 ပီ မႄႈယိင်းၵေႃႈ 8 ပီ ႁိုဝ်လႃႇ တွင်းသုမ်းႁိုဝ်၊ သွင်ၵေႃႉ လႆႈဝၼ်းတၢင်းတၢင်းႁိုဝ်၊ လူဝ်ႇဝႃႈႁင်။ ပေႃးသူဢိုပ်းၶဝ်ႈ သမ်ႉလႆႈႁဵတ်းမေးသင်ႇတေႃႇ ဢိုပ်းၶဝ်ႈ သမ်ႉလႆႈဝၼ်းၼႆႉ ၺႃးသင်ႇတေႃႇ ဢိုပ်းၶဝ်ႈၵေႃႈ သမ်ႉလႆႈဝၼ်းၼႆႉယဝ်ႉ။ ပေႃးႁဝ်းတွင်းမႆႈၶဝ်ႈ ၶဝ်ႈၵၢတ်ႇၵၢတ်ႇ တွင်းပိူၼ်ႈႁူႉႁဝ်း၊ ပေႃးၶူးႁဝ်းယွၵ်းႁႂ်ႈၶဝ်ႈၵၢတ်ႇၵၢတ်ႇ ပိူၼ်ႈႁူႉၸၵ်းႁဝ်းၵမ်းလဵဝ်ႁိုဝ်။ ဢိင်ၼၼ်လႄႈ ၶူင်းယွၵ်းဢေႈ သိၼ်ပွင်ႇဢေႈ သိုဝ်ႉၶွင်ပေႃးၵဝ်ႇဢႃႈ သိၼ်လၢႆးမႃးႁွင်ႇၵူၼ်းၼိုင်ႈမႃးတိၵ်းတိၵ်း ပဵၼ်မေးၽႂ် မေးဢၢႆႈသၢင်ႇတေႃႇ တေႃႇသူထႅင်ႈ တေမီးသီႇလႄႈႁိုဝ်။ ပေႃးလႆႈၼိုင်ႈၶူဝ်းမႂ်ႇ ပေႃးလႆႈၵိၼ်ၶဝ်ႈဢိတ်းၵေႃႈ ၶဝ်ႈၵၢတ်ႇၵၢတ်ႇၼႆႉ ဢိင်ၸွမ်းမႆႈၶဝ်ႈယင်းမႃး တေႃႇၽႂ်ဝႃႈႁိုဝ်ၵေႃႈ တေႃႇပေႃးၵႅၼ်ႇလိမ်ႇ ၵႅၼ်ႇလိမ်ႇ လႆႈၵိၼ်ဢိတ်းၵေႃႈ တေႃႇပိူၼ်ႈဝႃႈႁဝ်း ၵေႃႈၸွမ်းမႆႈၶဝ်ႈမႃးၵၢတ်ႇထွမ်ႇဝႃႈၵေႃႈ ပေႃးၶူဝ်းယွၵ်းၵေႃႈ ၶူဝ်းယွၵ်းလႅင်းမႃးၵၢတ်ႇႁႂ်ႈယင်း ပိူၼ်ႈဝႃႈၼႆ ႁဝ်းသူၶႂ်ႈႁူႉ။ ပေႃးသူဢမ်ႇႁၵ်ႉႁဝ်းၵေႃႈ ပေႃးသူဢမ်ႇဢဵတ်းလူၸႂ်ႁဝ်းၵေႃႈ ႁဝ်းမိူဝ်းဢိူဝ်ႈ။ ပေႃးၼၼ်ၼႆ ဢဝ်ၸႂ်ဢဝ်ၵူဝ်ဝႃႈ ၼင်ႇႁိုဝ် ၸဝ်ႈပေႃးလႆႈၼိုင်ႈၵိၼ်လီၵိၼ်လီတူၺ်းႁိုဝ် ပေႃးဢမ်ႇလႆႈၼိုင်ႈလီၵိၼ်လီၵေႃႈ ႁဝ်းမိူဝ်းဢိူဝ်ႈ။ သူၶၢႆၵၢႆးဢိူဝ်ႈ။ ပေႃးသူၶၢႆၵၢႆးတႄႉ ၶႂ်ႈယၢႆႉၵေႃႈလႆႈယၢႆႉလႆႈ ၶႂ်ႈၶူပ်းၵေႃႈလႆႈၶူပ်းလႄႈ။ ၶႂ်ႈသုၵ်ႉသူၶမ်ႈဝႃး ယင်းပႆႇႁၢႆၼႆလူး။ ဢဝ်သူဝႃႈ ပေႃးၶၢႆၵၢႆးတႄႉ ယၢႆႉၵေႃႈလႆႈ ၵေႃႈလႆႈတႄႉလႄႈ ၵေႃႈလႆႈၼႆႉ။ ဝႃႈၼၼ်ၼေႃႈ တမ်းၸႂ် တမ်းၸႂ်လႃႈ။ ၵၢင်ၶမ်ႈတေႃႇၵၢင်ၼႂ် ၼွၼ်းၵႂႃႇယဝ်ႉဝႃႈ သူဝႃႈလႃႈ။ ၵေႃႈသူၶၢႆၵၢႆးဢႃႈ ၵေႃႈၸင်ႇတေလႆႈယၢႆႉ။ ဢဝ်ၵႂႃႇၶၢႆၵၢႆးယူႇ။ ၶၢႆၵၢႆးၼႆႉ မၼ်းပဵၼ်မၢၵ်ႇတႃပေႃႈမႄႈႁဝ်း သူၶႂ်ႈႁူႉ။ မၢၵ်ႇတႃပေႃႈမႄႈသူတၢႆ မေႃၵႃႈလႂ်။ မၢၵ်ႇတႃပေႃႈမႄႈသူၼႆႉ ၵိုင်ႇၵၢႆးတူဝ်ၵူၺ်းလႃႈ။ မၢၵ်ႇတႃသႃသွင်ၵေႃႉ မီးသီႇၶွၼ် တႄႉမီးသီႇတူဝ်ၼေႃႈ။ မၼ်းပဵၼ်ပုၼ်ႈပေႃႈမႄႈႁဝ်း မၼ်းဢဝ်ၵႂႃႇ မၼ်းပၼ်ႁဝ်း။ ပေႃးပၼ်သူၵေႃႈ ၶၢႆလဵင်ႉႁဝ်းလႄႈ။ ပေႃးသူၶၢႆလဵင်ႉႁဝ်းၵေႃႈ ဢဝ်မိူဝ်းဢိင်ႁူဝ်ၽူဝ်။ မၼ်းႁႅင်းတူဝ်ယႂ်ႇၼႃႇၼႆႉ။ ပေႃးတူဝ်ယႂ်ႇၵေႃႈ ၶၢႆတူဝ်ယွႆႈ။ ၶၢႆတူဝ်ၸွႆႉတူဝ်ၵူမ်းမၼ်းၼၼ်ႉဢေႃႈ။ ယႃႉၶၢႆၼႂ်းၵၢတ်ႇ တေၶၢႆလီမႃးၵႃႈႁိုဝ်။ ၼၼ်ႉမၼ်းယၢပ်ႇဢေႃႈ။ ၵေႃႈဢမ်ႇၶၢႆၵႂၢႆးႁဝ်းၼႆႉ ဢမ်ႇပၼ်ႁဝ်းယၢႆးၼႆႉ။ ယၢႆး။ ၵေႃႈဢမ်ႇၶၢႆၵႂၢႆးၼႆႉ ဢမ်ႇပၼ်ႁဝ်းတိုၼ်းၼိူဝ်ႉ ဢမ်ႇပၼ်ႁဝ်းယိပ်းၼႆႉ။ ယိပ်း။ ၵေႃႈဢမ်ႇၶၢႆဢုတ်ႉၸႃႇၼႆႉ တေဢမ်ႇပၼ်ႁဝ်းၼွၼ်းလူၺ်ႈသူဝႃႈၼႆ။ ဝႃႈၼၼ်ၶႃႈၼႆႉ။ သူဢမ်ႇႁၵ်ႉၵေႃႈဝႃႈ ပေႃးတၼ်းႁၵ်ႉၼႆ တေၶၢႆၵႂၢႆး။ ၵႄႈၸိူင်ႉႁၵ်ႉၵူၼ်းၸၢႆး ၸင်ႇဝႃႈတေၶၢႆၸိူင်ႉၼႆယူႇ။ ၶၢႆၵေႃႈၶၢႆလႄႈ မၢၵ်ႇတႃမႅဝ်း တွင်ႇမႅဝ်း တေမႃးထၢမ်ၸႂ် မၢၵ်ႇတႃဢူဝ်း တွင်ႇဢူဝ်း တေမႃးႁၼ်ၸႂ် ၶၢႆ ပေႃးၼၼ်ၵေႃႈ ဢၼ်ၼႆႉၶၢႆတႄႉ ၶၢႆဢႃႈ ၶၢႆတႄႉတႄႉ ၶၢႆဢႃႈ။ ၵွႆးသူၶၢႆၼႆ သူတေသိုဝ်ႉဢၢင်ႈပၼ်ႁဝ်းဝႆႉၵွႆးလႃႇ။ သိၼ်ႈတူင်ႇ သိူဝ်ႈ ၶဵၼ်းႁူဝ် ၶႅပ်းတိၼ် လိူဝ်ၼၼ်ႉ သူဢမ်ႇလူဝ်ႇႁၢင်ႈလႃႇ။ သိၼ်ႈသွင်ၽိုၼ် သိူဝ်ႈသၢမ်ၽိုၼ် ၶဵၼ်းႁူဝ်သွင်သဵၼ်ႈ ၶႅပ်းတိၼ်ၵူႈ လိူဝ်ၼၼ်ႉ ပွင်ႇလိူဝ်ၼႆႉၵေႃႈ သိုဝ်ႉမွၵ်ႇ သိုဝ်ႉဝႅၼ် ၼမ်ႉပၢၵ်ႇႁေ ၵၢၼ်းသႅင်ႁေ သလႃႇၸွႆႈၵူင်းတႄႉ ပေႃးတႄႉၵေႃႈ ဢဝ်ပေႃးပီႈၵေႃႈဢဝ်။ ပုၼ်ႈႁဝ်းလူမ်ႉသဵင်ႈၼႃႇဝႃႈ။ သူတေၵွၼ်းၸၢႆးၼႃႇ သိုဝ်ႉသိုဝ်ႉ သူတေမီးသိုဝ်ႉ ႁၢင်ႈၶိူင်ႈတႃႇလႂ် သူပေႃးမီးမေးလူး သူတေႁဝ်းပဵၼ်မေးသူဝႃႈၼႃႇ။ သူၵေႃႈမီးၽူဝ်ယူႇ ႁၢင်ႈၶိူင်ႈတေႃႇၶႃႈ ႁၢင်ႈၶိူင်ႈတေႃႇသူၼေႃႈ။ ပေႃးလႆႈၼိုင်ႈၶူင်းႁၢင်ႈလဝ်ႈၼႆၼႆႁႃႉ ပေႃးၶဝ်ႈၵၢတ်ႇၵႂႃႇမီးၽႂ်ဢေႇၼႆ မႄႈသင်ႇတေႃႇၼႆၶွင် ပိူၼ်ႈဢလူဝ်းၼေႃႈၼႆ ပေႃးမီးယိင်းႁၢင်ႈလီ ပေႃးမီးယိင်းလႆႈၶူင်းၼိုင်ႈၶူင်းၶႅမ်ႉၼႆ ပဵၼ်သီႇလႄႇၽူႈသူ ပဵၼ်သီႇလႄႇၽႃ ပဵၼ်သီႇလႄႇသူၵေႃႉလဵဝ်ၵွၼ်ႇၶႃႈ။ မိူဝ်းၼႃႈထႃႈပၢႆ ပေႃးတၢႆပႅတ်ႈသူၼႆ ဢူဝ်ႈ မိူဝ်ႈမႄႈၵေႃႉၼၼ်ႉၵေႃႉၼႆႉ မၼ်းႁၵ်ႉၵျႃႉလွင်ႈ ဢဝ်လႆႈဢိတ်းၶဝ် ပေႃးဢဝ်ၼႆ ငၢႆႈငၢႆႈ လႆႈပျေႃႇ လႆႈၼိုင်ႈလီ ၼႆ မႄႈၵေႃႉၼၼ်ႉၵေႃႉၼႆႉ ႁၵ်ႉမႃးလူင်ၼႆ ႁဝ်းပဵၼ်သီႇလႄႇသူဝႆႉဢၼ်ၸၢင်ႈ ၸႂ်ႈႁိုဝ်။ ၼၼ်ႉၼႃႇလႄႈ ၼၼ်ႉလႄႈ ပုၼ်ႈႁဝ်းတႅမ်ႈၼိုင်ႈဝႃႈၼၼ်ၼေႃႈ။ မႄႈၵူၼ်းတႆးၼႆႉ ထၢမ်ၼိုင်ႈသူၶႂ်ႈႁူႉ။ ၵေႃႈၼၼ်ႉၵေႃႈဝႃႈ သူလႆႈၶၢႆၶဝ်ၵႂၢႆးသူမႃးၽူႈၵႂႃႇ ပေႃးသူၵႂၢႆး ပေႃးသူၶၢႆၵႂၢႆး ၶယၢႆးၵႃႈလႂ် ယၢႆးၶႂ်ႈၶူပ်းၵႃႈလႂ်ၶူပ်း တႃႇသူတႃႇၵၢၼ်သူသဵင်ႈသဵင်ႈဢၼ်ၼေႃႈ။ ၵမ်းၼႆႉတႄႉ ယိၼ်းၼင်ႇမၼ်းပၼ်ၼင်ႇပပ်ႉ ဢဝ်ၵၢင်ႈဢလၢင်းၵပ်းပီႈသၢင်ႇတေႃႇၶဝ်ႁၵ်ႉဝႃႈလႃႈ ပဵၼ်သင်ဢႃႈ ၵမ်းၼႆႉ။ ဢူၺ်း မႆႈဝႃႈမႆႈ တဵမ်ၵႆႉမႃးၼႆလူးမေႃႈ။ ႁႃး မႆႈတေႁဵတ်းၼေႃႈဢေႈ မႆႈတေႁဵတ်းၼေႃႈဢေႈ ဝႃႈၼႆၵမ်းၼႆႉ။ ဢဝ်ဝႃႈ ၵူၼ်းၸၢႆးႁဝ်းၼႆႉ ၵူၼ်းၸၢႆးႁဝ်းၼႆႉ ပေႃးမေႃသတိသဵၼ်ႈၸႃး ပေႃးမီးယိင်းၶူဝ်းယွၼ်းၶူဝ်းမႃး ပေႃးယွၼ်းၼႂ်းတီႈၼွၼ်းတႄႉ တေၵႃႈလႆႈဢႃႈ တေၵႃႈတေလႆႈဢႃႈ။ ပေႃးယွၼ်းၽီၽႆးတႄႉ တေၽိတ်းၵၼ်ၵူၺ်းဢႃႈ။ ယွၼ်းတၢင်းႁိုဝ်ၵူၺ်း တေဢမ်ႇပၼ်ဢႃႈ။ ပေႃးမႃးယွၼ်းၼႂ်းတီႈၼွၼ်းႁဵတ်းၼၼ် တေႁၢင်ႈတေဢွင်ႇယူႇၼႆၼႃႇ။ ဢႅတ်ႉၵႄႇၼႆႉ မၼ်းမေႃဝူၼ်ႉလူး မၼ်းမေႃဝူၼ်ႉ။ လႆႈတႄႉၵေႃႈ မႄႈတူဝ်တႃႇတေၶၢႆၵႂၢႆးၼႆႉ မိူင်းလႅင်းမႃးယဝ်ႉ ဢၢႆႈသၢင်ႇတေႃႇၸဵၼ်ၸႃး ၵွပ်ႈၵၢႆႇငၢၼ်းမႃးႁိင်ႇ တေၶၢႆၵေႃႈ သမ်ႉသေလၢႆတႄႉၼႃႇ ဝႃႈၵူၶမ်းမႃးယူႇဝၢင်းႁိူၼ်း ဢိင်သိုင်ႈထၢၼ်ႇပေႃးပၢၼ် တေဢမ်ႇၶၢႆၵေႃႈ ၵမ်းဝႃႈ မႄႈယိင်းလၢတ်ႈယဝ်ႉသေ ၸဝ်ႈဢမ်ႇပွမ် မႄႈယိင်းၼႆႉ ပေႃးဢမ်ႇႁဵတ်းၼင်ႇၸွင်ႇၵၢင်ၸႂ်ၼႃႇ ၶွမ်ႈႁဵတ်းၸွမ်းၵေႃႈ ပိူၼ်ႈတေပႅတ်ႈမၼ်း။ မိူဝ်ႈလႅင်းမႃးလၢႆဢႃႈ မၼ်းပႆႇလုၵ်ႉ မၼ်းၸဵၼ်ၸႃး မၼ်းတေၶၢႆႁိုဝ်ၼေႃႈ ဢမ်ႇၶၢႆႁိုဝ်ၼေႃႈ။ ပေႃးၵဝ်ၶၢႆၵႂၢႆးၵဝ် သမ်ႉတေလႆႈမီးၵွႆး၊ ပေႃးၵဝ်ဢမ်ႇၶၢႆၵႂၢႆးၵဝ် သမ်ႉတေမီး သမ်ႉတေလႆႈ သမ်ႉတေလႆႈၵႂၢႆးၵွႆး။ တိူင်းႁိမႄႈမႃး ၽိူဝ်ႇၼွၼ်းၵွမ်ႇၵႂၢႆး တႃႇၼွၼ်းၵွမ်ႇမႄႈႁိုဝ်ၼေႃႈ ၼေႃႈ။ ၼွၼ်းၵွမ်ႇသတ်းၼႆႉ မၼ်းၸႂ်လၢႆး၊ ၼွၼ်းၵွမ်ႇၵႂၢႆးၼႆႉ ထုင်းၸၢမ်ႇပိူၼ်ႈ ၸႃႉ ပေႃးၼွၼ်းၵွမ်ႇမႄႈၵေႃႈ ႁိုဝ်ၵေႃႈ ၸႃႉႁူမ်ႈၵၼ်လီ ၶီႈႁူမ်ႈၵၼ်ၸၢမ်ႇၵႂႃႇ ၶၢႆၵေႃႈၶၢႆၵႂႃႇ ၼႆ ၶိုၼ်းၵႂႃႇၶိုၼ်းၶိုၼ်းၼေႃႈ။ မႄႈတုၵ်ႉၶဝ် တုၵ်ႉဝႃႈယဝ်ႉ လုၵ်ႉလႄႈ လုၵ်ႉလႄႈ ၸဝ်ႈမႄႈသႅင် မႄႈဢၼ်မိူင်းၶုၼ်ဢိူၺ်း။ ၶမ်ႈဝႃးဝႃႈ တေၵႂႃႇတဵမ်ၸဝ်ႉဢႃႈ၊ မိူဝ်ႈၼႆႉ မိူင်းပေႃးလႅင်းယဝ်ႉ ၸင်ႇၵႂႃႇၶၢႆ။ ပေႃးဢမ်ႇၸႂ်ႈၵူၼ်းတၢႆၵေႃႈ လုၵ်ႉလႄႈၸဝ်ႈ လုၵ်ႉလႄႈၸဝ်ႈ။ လႄႈ ဝႃႈယဝ်ႉ ၵမ်းၼႆႉ ဢၢႆႈသၢင်ႇတေႃႇၵေႃႈ ၸၼ်ဢဝ်ၵႂၢႆးဢွၼ်ႇဝၢင်း ၸၼ်ဢဝ်ၵႂၢႆးဢွၼ်ႇဢွၵ်ႇဝၢင်းႁိူၼ်း ဢိင်လင်လူင်ယဝ်ႉ။ တေၶၢႆၵႂၢႆးမၼ်းၵေႃႈ ၸဵၼ်ၸႃးၸွမ်းတၢင်းၵႅၼ်ႇၼႃႇ ပေႃးၵူင်းသူႇသူႇ ၸဵၼ်ၸႃးသမ်ႉ ပေႃးႁူႉတီႈပွင်ႇ တီႈလႅင်းသဵင်ႈယဝ်ႉ။ ထိုဝ်ၸဝ်ႈပေႃးႁူႉလူႁၢင်ႈလၢင်းဢဝ်ဝႆႉဢေႃႈ။ ၵမ်းယၵ်ႉတူၺ်းပၢႆးလူင်မၼ်းယဝ်ႉ မူင်ႉၵူင်ႈလူင်ပဵၼ်ၶဝ် မွင်ႈၵၢင်ႈငႃႈႁူင်းပဵၼ်ၶဝ်ယဝ်ႉ။ ဢေႃႈ ပႃႇလိမႄႈယိင်းၼႆႉ ပေႃးၶဝ်ဝႃႈၵႂၢႆးၼႆႉ ၸဝ်ႈဝႃႈ မွင်ႈၵူင်ႈလူင် မွင်ႈၵၢင်ႈငႃႈဝႃႈၼႆႁွႆး ၶဝ်ဝႃႈၸွမ်းၶဝ်မၼ်းၼႆႁွႆး။ ပေႃးၵေႃႈၶၢႆ ပေႃးမိူဝ်ႈၼၼ်ႉ မီးၵၼ်တိတ်းထႃႈၶၢႆဢႃႈ ၵေႃႈတေၵႂႃႇႁႃငိုၼ်းထၢမ်ၼီႈၵွၼ်ႇမႃး ၵေႃႈတေၵႂႃႇႁႃငိုၼ်းထၢမ် ႁႃငိုၼ်းသႃႇမီႇၵွၼ်ႇ။ ငိုၼ်းသႃႇမီႇ ပေႃးၵေႃႈလႆႈငိုၼ်းသႃႇမီႇ ၵေႃႈၶၢႆ ၵႂႃႇထၢမ်ၶၢႆၼႂ်းၵၢတ်ႇဝဵင်းဢဝ်မႃး မၼ်းၵေႃႈလႆႈၵႂၢႆးၶႃႈ ၵႂၢႆးၶႃႈ ဢေႃႈ ၵႂၢႆးၵေႃႈဝႃႈ ၶႂ်ႈငိုၼ်းသႃႇမီႇၶႃႈ ဢၼ်ငိုၼ်းသႃႇမီႇ ဢမ်ႇႁူႉၸၵ်း ဢမ်ႇလႆႈမႆႈ ၽႂ်ၵေႃႈဢမ်ႇၸၢင်ႈသိုဝ်ႉ ၵႂႃႇထၢမ်ၽႂ်ဢမ်ႇၸၢင်ႈသိုဝ်ႉ ၵႂႃႇထၢမ်ၶီႈသၵ်ႉၶီႈလူင်ဝႆႉ မၼ်းၶႂ်ႈလႆႈၶၢႆ မၼ်းၶႂ်ႈၵႂၢႆးၶႃႈ ၶႂ်ႈၵႂၢႆးဢမ်ႇဢဝ်ၶႃႈ ၶႂ်ႈၵႂၢႆးၶႃႈ ဢေႃႈ ၵႂၢႆးငၢၼ်းလူင်ဢႃႈ ၵႂၢႆးႁိုဝ်ၼၼ်ႉ ဢေႃႈ ၵႂၢႆးႁိုဝ်ၵေႃႈဝႃႈၶႃႈ ၶႂ်ႈငိုၼ်းသႃႇမီႇၶႃႈ ငိုၼ်းသႃႇမီႇၼႆႉ ၸိူင်ႉႁိုဝ် ဢေႃႈ ၸိူင်ႉႁိုဝ်ၵေႃႈဝႃႈ ပေႃးပဵၼ်သႃႇမီႇဢေႃႈၶႃႈယဝ်ႉ။ ဢႃႈ ႁမ်ႉတင်ႈသေ သင်ဝႃႈ တူင်ႇပဵတ်ႈတူင်ႇၶၢႆ ၵႂႃႇၵႂႃႇ သူတေႁဝ်းတေပေႇလႆႈဝႆႉ။ သင်ဝႃႈ ငိုၼ်းသၢမ်မီးၼႆႉ ဢမ်ႇႁူႉၸၵ်းဢေႈ။ မဝ်ယဝ်ႉ ၵႂႃႇယဝ်ႉ လႆႈယဝ်ႉ ၵမ်းၼႆႉ ဢမ်ႇၶၢႆလႆႈယဝ်ႉ ပတ်ႉမိူဝ်းထႅဝ်ၵူႈၼေႃႈ ၶႃႈမိူဝ်ႈၼႆႉ ၼေႃႈ ၶႃႈၸဝ်ႈၵဝ်ႇ မႃးၶၢႆၵႃးဢိတ်းၶႃႈၼေႃႈ။ ၵႃႈႁိုဝ် ဢေႃႈ ၶႃႈလႆႈငိုၼ်းသၢမ်မီးၶႃႈ၊ ၶႃႈလႆႈငိုၼ်းသၢမ်မီးၶႃႈ။ ပေႃးပဵၼ်ငိုၼ်းသၢမ်မီး ပေႃးၼႆၸိုင် ဝႆႉၵႃႈ ၵႃႈတေမႃး ဝႆႉမႃးဢဝ်ၼၼ်ႉၼေႃႈ။ ဢေႃႈ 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 ဝႆႉၼႆ ဝႆႉၼႆ။ ယဝ်ႉ ၵမ်းၼႆႉ ဝႃႈၼင်ႇမိူဝ်ႈႁိုဝ်ၼေႃႈ မီးထၢင်ႇ ၸိူဝ်းလႃႇသူ ၶူဝ်းသူ ငိုၼ်းသူ ၶမ်းသူ ၵႃးသူ ဢမ်ႇႁၼ်ဢွၵ်ႇမႃး။ ၵႃႈတေမႃး ၸွင်ႇၵေႃႈလႆႈဝႃႈသူ ငိုၼ်းသၢမ်မီး တေလႆႈငိုၼ်းသၢမ်မီးယဝ်ႉ။ ဢေႃႈ လႆႈၼမ်မႃးလႆႈၵီႈ ၼမ်ၵီႈ ပႆႇဝႃႈ ပႆႇမႃးၼႆႉ သူလူး ငိုၼ်းသၢမ်မီး မီးဝႃႈ ၵေႃႈဝႃႈ တုၵ်ႉၵၢတ်ႇမႃး ၶုၼ်ႁေႃၶမ်း ၵႂႃႇဢဝ်တွၵ်ႇမၼ်း တႃႇၵမ်ၼၼ်ႉ ဢၼ်ပဵၼ်မတ်ႉၼၼ်ႉ ၵမ်းၼႆႉ မႃးထၢၼ်ႁဵတ်းတႅပ်း ၵမ်းၼႆႉ ဢဝ်လူင်းၶၢႆၼႂ်းၵၢတ်ႇၼေႃႈ။ မိူင်းလႅင်းမႃး ၼိုင်ႈၶူဝ်းယွၼ်း ၶၢႆၼႂ်းၵၢတ်ႇ ၵမ်းၼႆႉ ၽႂ်ၵေႃႈထၢမ်ၸိုဝ်ႈလႃႈ ၵၢတ်ႇမႃး ပိူၼ်ႈမႃးပၼ်သၢမ်ပေႉဝႃႈ ၵမ်းၼႆႉ ပိူၼ်ႈမႃးပၼ်သၢမ်ပေႉၼႃႇ လႆႈသၢမ်ပေႉ ပွၵ်ႈၶိုၼ်းမႃး ၵမ်းၼႆႉ မႃးယူႇႁိူၼ်း ၵေႃႈမႃးယူႇၵႃႈႁူဝ်ယဝ်ႉ လႃႈၵၢတ်ႇမႃးယဝ်ႉ ဢၢႆႈၶၢႆၵၢႆးၵေႃႈ မႃးယွၼ်းငိုၼ်းၼႃႇမႆႈ။ ဢေႃႈ ၶႃႈမႃးဢဝ်ၵႃႈၵၢႆးၶႃႈဢေႃႈ သၢမ်ပေႉထိမ်ႈမႃးၼႆႉ ႁိူဝ်ႉ ငိုၼ်းသၢမ်မီးယူႇၼႆႉ မိူဝ်ႈမႆႈၼႃႇ ၸၢတ်ႈၵွၼ်ႇမၼ်းလႆႈၵႂႃႇသိုဝ်ႉၶဝ်ႈႁႂ်ႈလူႇၼႃႇ ငိုၼ်းသၢမ်ပေႉၼႆႉၼႃႇ ငိုၼ်းသၢမ်ပေႉၼႆႉ မၼ်းသိုဝ်ႉၶဝ်ႈလူႇၼႃႇ ၸၢတ်ႈၵွၼ်ႇမၼ်းၼႃႇ။ ယဝ်ႉ ၵမ်းၼႆႉ သႂ်ႇထွင်းႁႂ်ႈၶိုၼ်ႈႁိူၼ်းမႃး ၵေႃႈမႃးၶဵဝ်ႁိူၼ်းၶဵဝ်ယေး ငိုၼ်းသၢမ်ပေႉၶိုၼ်ႈႁိူၼ်းမႃး မူၼ်ႉၶွႆႈၸွႆႈၶႃႈမႃး မေးမၼ်းၵေႃႈ ပေႃးတူၺ်း မိုဝ်းမၼ်းလူင်းမႃး ၸွမ်းၶိဝ်ပုၼ်ႉၼႆႉ ၽူဝ်မႃးၸွမ်းၶိဝ်မၼ်း မူင်ႈတူၺ်းၼႆႉ တေယိပ်းဢဝ်မႃး တေယိပ်းသိၼ်ႈမႃး တေယိပ်းသိူဝ်ႈမႃး ပေႃးတူၺ်းယဝ်ႉၼႃႇ မၼ်းႁၼ်ယဝ်ႉၶိုၼ်ႈမႃးလူး။ ပေႃးမူၼ်ႉၶွႆႈၸွႆႈၶႃႈ မေးၵေႃႈ လင်လွၵ်ႇၵႂႃႇတႄႉၵမ်းၼႆႉၼႃႇ ၵဝ်ပဵၼ်ၸူၵ်းထွင်ႇမၼ်းတႄႉၵမ်းၼႆႉ ၼႃႈၽၢၵ်ႇၶႃႈ ၶႂ်ႈလွၵ်ႇၵၼ် ၶွႆႈၸွႆႈၶႃႈယဝ်ႉၼႃႇ ၸူၵ်းမႃးမီးသၢမ်ပေႉဝႆႉ လႆႈၼႆၵေႃႈယဝ်ႉ လႆႈၼၼ်ႉၵေႃႈယဝ်ႉသူ ဢႃးလူဝ်း ၶွင်ယိင်းငိုၼ်းသၢမ်ပေႉမီး ယဝ်ႉၵေႃႈ ဢမ်ႇၵမ်ႇၽၼ်း ဢိူဝ်ႈ ၼႆဝႆႉ မၼ်းၵေႃႈလႃႇႁၢႆႉၼင်ႇၵဝ်ႇႁေး တႃႇပေႉၼိုင်ႈၼႆႉ ဝႅၼ်ႇၸၢတ်ႈဢွၵ်ႇပၢႆၸၢၼ်းၼႆႉ တူၵ်းပွၵ်ႈပႆယဝ်ႉ။ တႃႇပေႉဝႅၼ်ႇၶိုၼ်ႈၸွၵ်းတၢင်းၼိူဝ် ယႃႇတူၵ်းၵၢင်ၸၢၼ်းပႆယဝ်ႉ။ တႃႇပေႉၸၢတ်ႈတူၵ်းၵၢင်ၶိင်ႇၼမ်ႉသဝ်း ယႃႇတူၵ်းႁၢႆဢုင်ႇၶိင်ႇမႃးပႆယဝ်ႉ။ ဢူဝ်ႈ ဢၢႆႈၵေႃႈၸွမ်းၶႆႈၵေႃႈ မႆႈဢၢႆႈသၢၵ်ႈသေၼႃႇ ၵႃႈၶႆႈပေႉၵေႃႈ ဢမ်ႇလႆႈဢဝ်ႁၢႆမူတ်းယဝ်ႉ။ လုၵ်ႈၵႃႈမၼ်းၵေႃႈ ၶႂ်ႈၶမ်ယဝ်ႉ သၢႆမၼ်းပၼ်ႇၶဝ်လုၵ်ႉမိူဝ်း မိူဝ်းၼွၼ်းယဝ်ႉ ၵေႃႈမႆႈ မိူဝ်းၼၼ်ႉလုၵ်ႉၼၼ်ႉၶၢင်ႈၼွၼ်း။ ဢႃးလူဝ်း မႄႈယိင်းပွၵ်ႈပေႇၸႂ်ၼႃႇ ၵေႃႈမႆႈၼႃႇၼေႃႈ။ ဢႃးလူဝ်း ဝႃႈယႃႇပေဝႃႈ ဢဝ်ၽူဝ်သၢင်ႇတေႃႇဝႃႈ ဢဝ်ၽူဝ်ယွၵ်း ဢဝ်ၽူဝ်ၵႅၵ်ႉ ဢဝ်ၽူဝ်ပႅတ်ႈလၢႆလူင်ၸိူင်ႉၼႆဢႃႈ။ ၵူၼ်းၸၢႆးယွၵ်း ၵူၼ်းၸၢႆးၵႅၵ်ႉ ၵူၼ်းၸၢႆးပႅတ်ႈလၢႆ ၵူၼ်းၸၢႆးသမ်ႉပေႃးဢမ်ႇထွမ်ႇၶၢႆ သမ်ႉၵူၼ်းၸၢႆးသမ်ႉပေႃးဢမ်ႇထွမ်ႇၵႃႉ ၵူၼ်းၸၢႆးဢၼ်သမ်ႉပေႃးပၵ်းၸႃႉၸိင်ၸၢင် ၵူၼ်းၸၢႆးမေႃၶိုင်မေႃသၢင် ဢမ်ႇမေႃႁဵတ်းမေႃပွင် ဢမ်ႇမေႃၵႃႉမေႃၶၢႆ ၵူၼ်းၸၢႆးပႅတ်ႈလၢႆ ၵူၼ်းၸၢႆးဢမ်ႇလႆႈၶေႃ ၵူၼ်းၸၢႆးဢမ်ႇလႆႈၺၢၼ်ႇ ၵူၼ်းၸၢႆးၵႂႃႇၶၢႆၵႂၢႆး ဢမ်ႇလႆႈပႅၵ်ႉသၼ်ႇ ၵူၼ်းၸၢႆးလီဝႃႈ ၵူၼ်းၸၢႆးလီၼႄး ၵူၼ်းၸၢႆးၵႂႃႇၶၢႆၵႂၢႆးတူဝ်လႆႈသၢမ်ပေႉ ၵူၼ်းၸၢႆးၵႅၵ်ႉ ၵူၼ်းဝဵၼ်းၼႆႉဢေႃႈ ၵူၼ်းၸၢႆးငိူဝ်ႈ ၵူၼ်းၸၢႆးငဝ် ၸဝ်ႈၸိူဝ်းပဵၼ်ၼႆ ၵမ်ႈဢဝ် ဢမ်ႇၵမ်ႈဢဝ် ငိူဝ်ႈဝႃႈငိူဝ်ႈ တႃႇပၼ်ၵိၼ်ၼမ်ႉသိူဝ်ႈ တႃႇပဵၼ်ၵိၼ်ၼမ်ႉသိၼ်ၼႃႇ တႃႇပိၼ်ႈဝၢၼ်ႇၶဝ်ႈ တႃႇပိၼ်ႈဝၢၼ်ႇၽၵ်း ဢၵျွင်းဢမ်ႇလၵ်း ဢွႆးမႄႈၶဝ် ဢမ်ႇပဵၼ်ပၼ်ၵႃႈ။ မီးႁူသမ်ႉပေႃးဢမ်ႇထွမ်ႇတၢင်းၵႃႉ မီးတႃသမ်ႉပေႃးဢမ်ႇၸူၺ်းတၢင်းၶၢႆ မီးသူပ်းသမ်ႉပေႃးဢမ်ႇမေႃလၢတ်ႈ လၢႆလၢႆ ႁိုဝ်သမ်ႉပေႃးလႆႈငိုၼ်းလႆႈၶမ်းပိူၼ်ႈၼမ်ၼမ်ၼႆ။ ၵဝ်ၵၼ်မႃးယူႇပျေႃႇၵိၼ်ၼေႃႈ ၵဝ်ၵၼ်မႃးယူႇလူၺ်ႈမၼ်း ၵေႃႈၼင်ႇၵျေႃႇယူႇပျေႃႇၵိၼ်ပျေႃႇၼႆ။ ဢဝ်ၽူဝ်ၵိုတ်းထၢင်ႇ တေဝႃႈၺႃးသၢင်ႇတေႃႇလႆႈ သၢင်ႇတေႃႇ ၵျၵ်ႉဝႃႈၵျၵ်ႉ ၵျၵ်ႉမႃးသၢင်ႇတေႃႇၵေႃႈလႆႈ ၽၢၼ်မႃးသၢင်ႇတေႃႇၵေႃႈလႆႈ ႁဵတ်းမႃးသၢင်ႇတေႃႇၵေႃႈလႆႈ ၸိူင်ႉၼႆ။ ၵျၵ်ႉဝႃႈၵျၵ်ႉ ပႅတ်ႈလၢႆဝႃႈပႅတ်ႈလၢႆဢႃႈ။ ၵျၵ်ႉဝႃႈၵျၵ်ႉ ယွၵ်းဝႃႈယွၵ်း မီးပွၵ်ႈႁူဝ် ပေႃးမီးဢွၵ်းဢေႃ ၸိူင်ႉပိူၼ်ႈၼႆႉ မီးမၢၵ်ႇတႃ သမ်ႉပေႃးမီးမွၼ်းတူၺ်းပိူၼ်ႈ မီးသူပ်း သမ်ႉပေႃးမီးလိၼ်လၢတ်ႈ ၶိူဝ်းၵႃႉၶိူဝ်းၶၢႆ မီးႁူ သမ်ႉပေႃးမီးလီလႄႈ တႆႇထွမ်ႇမိူဝ်ႈလွင်ႈၵႃႉလွင်ႈၶၢႆ တႃႇမိူဝ်ႈတၢႆမိူဝ်ႈလႂ်ငိူဝ်ႈ တႃႇမိူဝ်ႈတၢႆမိူဝ်ႈလႂ်ငိူဝ်ႈ ဢၢႆႈယွၵ်း ဢၢႆႈမေႃၵႃႉ ဢၢႆႈမေႃၶၢႆ ဢၢႆႈပႅတ်ႈလၢႆ ဢၢႆႈသၢင်ႇတေႃႇ ဢၢႆႈမေႃႁေႃႇ ဢၢႆႈမေႃႁေႃႇ ဢၢႆႈမေႃၸွၵ်း ဢၢႆႈယွၵ်း ဢၢႆႈထဵင် ဢၢႆႈမေႃလိၼ်ႁိူၼ်းတႂ်ႈ ဢၢႆႈမေႃၸႂ်ႁိူၼ်းၼိူဝ် ဢၢႆႈၽၢၼ် ဢၢႆႈၽၢၼ်ၼိူဝ် ဢၢႆႈၵွတ်ႇလူင် ဢၢႆႈသူပ်းၵူင် ဢၢႆႈတူႈ ဢၢႆႈၽၢၼ်ဢူႈ ဢၢႆႈၽၢၼ်မႄႈ ဢၢႆႈငိုၼ်းၽေး ဢၢႆႈၶမ်းၼမ် ဢၢႆႈလမ် ဢၢႆႈၶျႃး ဢၢႆႈမီးငိုၼ်းႁေပျႃး ဢၢႆႈမီးငိုၼ်းႁေပျႃး ဢၢႆႈဢဝ်မေး လႆႈသိုဝ်ႉၶူဝ်းပၼ် ဢၢႆႈၸႂ်တၼ် ဢၢႆႈၸႂ်ၼူၵ်ႇ ဢၢႆႈၸႂ်မိူၵ်ႈ ဢၢႆႈပိူၼ်ႈၸိူၵ်ႈ ဢၢႆႈၵဝ်ၵေႃႈဢဝ် ဢၢႆႈၸေးၵဝ်မဝ်ထွင်ႇ ယွင်ႈဢၢႆႈလႆႈလွင်ႈမႃးပဵၼ်ၽူဝ်ၵဝ်ပႅတ်ႈသၢဝ် ယွၼ်ႉမၼ်းၵျၵ်ႉ ဝႃႈၵျၵ်ႉဢႃႈမႃး မၼ်းပွင်ႇၵျၵ်ႉၵမ်းၼႆႉ လႆႈၵေႃႈပႆႇပေႇၸႂ်မၼ်းဝႃႈ ဝႅတ်ႉလူင်းၶဝ်ႈႁိူၼ်းမိူဝ်းၵမ်းၼႆႉ ဝႅတ်ႉၶဝ်ႈႁိူၼ်းမိူဝ်းဢႃႈ မႃးမီးႁူႁိုဝ်ဢၢႆႈ မႃးမီးႁူႁိုဝ်ဢၢႆႈ မႂ်းၸၼ်ဝၢၼ်ႁူ ၽၢၵ်ႇမႂ်းၸၼ်ပတ်ႉ ဝၢၼ်ႁူ ဝၢၼ်ႁူ ဝၢၼ်ႁူၽူဝ်မၼ်း ၸၼ်ပိုတ်ႇဝႆႉ ၼဵဝ်ဝႆႉၼႆႉ ၸဵပ်း ၵူမႃးယိၼ်းႁိုဝ် ပိူၼ်ႈၵႃႉပိူၼ်ႈၶၢႆ ငိုၼ်းယွၼ်းလၢႆ ပိူၼ်ႈလႆႈၼမ်ႁဵင်မႃးၵႂႃႇ မႂ်းပဵၼ်ငိူဝ်ႈၶၢႆၵၢႆႇတူဝ်လႆႈသၢမ်ပေႉၵွႆး ၵူမႃးၼႆႉ မႃးယိၼ်းႁိုဝ် ၸဵပ်းဢူႈ ယႃႇတၼ်းၼႆႉ ၸဵပ်းဢူႈ ၸဵပ်းၸႃႉ ၸဵပ်းၸဵပ်းၵေႃႈ မႃးၽႃႇတေႇလူ ၵူႈႁူႉမႂ်းပီးတူဝ်ၼႆႉမႃး ပိူၼ်ႈၵႃႉပိူၼ်ႈၶၢႆ ပိူၼ်ႈလၢတ်ႈပၼ်မႃး ၼႆႉ မၼ်းထွမ်ႇၵႂၢမ်းပိူၼ်ႈ ပိူၼ်ႈမၼ်းထွမ်ႇ ၶႄႉၶႆႈ ၶႄႉၶၢႆ ယၢပ်ႇ ဝၢၼ်ႁူဝ်ၽူဝ် ဝၢၼ်ႁူဝ်ၽူဝ်မၼ်း လိူတ်ႈပေႃးယၢပ်ႇၸိုဝ်ႈၸိုဝ်ႈဝႃႈ လိူတ်ႈပေႃးယၢပ်ႇၸိုဝ်ႈၸိုဝ်ႈၼႆ မႂ်းႁိုဝ်ဢႃႈ။ ၸဵပ်းၼႃႇလူး ယႃႇၸဵပ်းၼၼ်ႉလူးဢႃႈ။ ဢူဝ်ႈ ၸဵပ်းၸဵပ်းဢႃႈ။ ယၢမ်ႈလဵၼ်ႈလူင် သူယၵ်ႉၸႂ်လူင်ၼႆႉ။ ၵေႃႈဢၢႆႈဢဝ်ပီးၵွၼ်ႇ မႂ်းဢၢႆႈ ဢၢႆႈငိူဝ်ႈ ဢၢႆႈငိူဝ်ႈ။ မႂ်းၶၢႆၵၢႆးမႃးမေႃၵေႃႈ ဢၢႆႈလီၼႄႇ ဢၢႆႈၶၢႆၵၢႆး တင်းတူဝ်လႆႈ 3 ပႄး။ မၼ်းပဵၼ်ငိုၼ်းသႃႇမီႇလူး ဢဝ်မႃးၼၼ်ႉသူ။ သႃႇမီႇပဵၼ်ဢၢဝ်ႁဝ်းၵွၼ်ႇ ၸိုဝ်ႈမၼ်း မိူဝ်းဢဝ်ငိုၼ်းႁဝ်း။ ဢၢဝ်ႁဝ်းၼၼ်ႉပဵၼ်သႃႇမီႇ ၸိုဝ်ႈမၼ်း။ ငိုၼ်းသႃႇမီႇ မိူဝ်းဢဝ်ငိုၼ်းဢၢဝ်ႁဝ်းလူး မိူဝ်းဢဝ်ငိုၼ်းဢၢဝ်ႁဝ်းမႃးလႄႈ။ တႃမိူဝ်းၵေႃႈဢမ်ႇတူၺ်း ပိူၼ်ႈၵႃႈပိူၼ်ႈၶၢႆၸိူဝ်း တိုတ်ႉၼင်တႃၽူဝ် ပွႆႇပႅတ်ႈ ၸဵပ်းၸဵပ်းၼေႃႈ။ ယႃႇၸၼ် ယႃႇၸၼ်ၼင်တႃလႄႈ။ ၸၼ်ၽဵဝ်ႈ မိူဝ်းၶႂ်ႈတူၺ်းပိူၼ်ႈ တႃႇၵႃႈတႃႇၶၢႆပိူၼ်ႈ ပိူၼ်ႈၵႃႈပိူၼ်ႈၶၢႆၸိူဝ်း မိူဝ်းၶႂ်ႈတူၺ်းလႃႈ ၸၼ်ပွႆႇပႅတ်ႈ။ ၸဵပ်းၼေႃႈယူႇ ၸဵပ်းၵႂႃႇယဝ်ႉ။ ပေႃးၸဝ်ႈမႃးၶႂ်ႈငိူဝ်ႈလႃႈ ၼိဝ်ႉမႃလူင် ၼိဝ်ႉတၢမ်ႇတူၺ်းပိူၼ်ႈၼႆႉ မႆႈႁူမ်ႈထွမ်ႇပိူၼ်ႈ ယႅၵ်ႉသူပ်းႁူဝ် မႆႈလီမၢင်ႇလူင်မႃးႁေး။ ၸူးၸူး ၽွမ်ႉၵူႈလူႉၼႆႉ လဵၼ်ႈၵႂႃႇယဝ်ႉမႃး တၢႆၵႂႃႇယဝ်ႉ။ ပဵၼ်ၵူၼ်းၼႆႉဢႃႈ မေႃလၢတ်ႈမေႃၸႃၼႆႉ ၵႃႉၵႃႉၶၢႆၼႆႉ သင်ဝႃႈၶၢႆၵၢႆပဵၼ်တူဝ်ၼႆလႄႈ မႃးငိုၼ်း 3 ပႄးၵႂႃႇမေႃဢႃႈလူး မႄႈဢွင်ႇၵွပ်ႇၼူမ်လႄႈ မေႃၸႅၵ်ႇဝႃႈၸႅၵ်ႇဢႃႈ။ ၸဵပ်းၸဵပ်းမေႃ ၸဵပ်းၵႂႃႇယဝ်ႉမႃး တၢႆၵႂႃႇယဝ်ႉမႃး မေႃ ပဵၼ်ၼႆမႃး ဢၢႆႈတၢႆယူႇၼႆမႃး ယႅၵ်ႉသူပ်းႁူဝ် လိူတ်ႈၼမ်ၼႃႇ ဢဝ်ၵႂၢမ်းမႆႉတၢင်ႇၵေႃႈ ၵႂႃႇမႃးသူႇဝၢၼ်ႈႁူင်းၵေႃႈ လိူတ်ႈဝၢင်း သွၵ်ႈမႃးၼွၼ်းၶူတ်ႉ ယူႇပဵၼ်ၼွၵ်ႈလႆႈမႆႈ ၶႅၼ်းၶူဝ်းဝႆႉမူတ်းယဝ်ႉဢႃႈ။ လႃႇၵေႃႈ မၼ်းတႃႇပီႈၸႂ်ဢႃႈ မၼ်းၼွၼ်းၼေႃႈ။ ပေႃးတေလႅင်းမႃးယဝ်ႉ ၵမ်းၼႆႉ ပဵၼ်မိူဝ်းတူၵ်းတၢင်းၼိူဝ်ၼၼ်ႉ ၵႃႈၸိူဝ်းၼႃႈပၢႆတၢၼ်းဝၼ်းဢွၵ်ႇ ယဵၼ်းပဵၼ်တူၼ်ႈၶႅင် လႄႈ ၵႃႈပဵၼ် ၸရီႇၵုင်း ၸႃႉၵႂႃႇတၢင်းသဵင်ႈသုတ်းပွၵ်ႈ ပူင်းမႃးယဝ်ႉ။ ဢၼ်ပဵၼ်တၢင်းၸၢၼ်းၼၼ်ႉ တူၵ်းၵႂႃႇပၢႆ ဢၼ်ပဵၼ်ပဵၼ်လႄႈ တူၵ်းၵႂႃႇပၢႆၸၢၼ်းၼၼ်ႉ ယဵၼ်းပဵၼ်တူၼ်ႈၶမ်း ၼႆၵေႃႈ လမ်းမၼ်းၵွႆသႂ် မၢင်ႇမၼ်းပဵၼ်ၵိုၼ်းငိုၼ်း လႄႈ ယဵၼ်းပဵၼ် တၢၼ်ႇတူၼ်ႈငိုၼ်း ဢိၵ်ႇပႃး ဢိၵ်ႇပႃးမႃး မႃးဢုင်ႇၵႃႈတၼ်းယဝ်ႉ။ ယဝ်ႉ ဢၼ်ပဵၼ်တၢင်းဢွၵ်ႇ ယဵၼ်းပဵၼ်တူၼ်ႈသႅင်လႄႈၶမ်း ယဝ်ႉ ဢၼ်ဢွၵ်ႇတၢင်းၸၢၼ်းၼၼ်ႉ သမ်ႉပဵၼ်ယဵၼ်းပဵၼ်တူၼ်ႈၶမ်းလႄႈငိုၼ်း ယဝ်ႉ ဢၼ်ပဵၼ်ပႄႉတၢင်းတူၵ်း ဢၼ်ယၢတ်ႇတေႃႇတၢင်းၶဵင်ႇၼမ်ႉ သမ်ႉဢွၵ်ႇမႃးပဵၼ်တူၼ်ႈၶတိပႃႇ သိူဝ်ႈၶိၼ်ႇ ၶူဝ်းၶဵၼ်းႁူဝ် ႁႃး လူဝ်ႇ ပီႈၸဝ်ႈလီၼႃႇ ပုင်ႇပၼ်မႃးၼႆႉ ထူၼ်ႈယဝ်ႉ ၵမ်းၼႆႉ လွင်ႈမိူဝ်ႈတၢင်းၼိူဝ်လီလိူဝ်ဝၼ်းယၢမ်း ပဵၼ်တူၼ်ႈငိုၼ်းလႄႈ ၸႃႉတူၼ်ႈၶမ်းလႄႈ သႅင်လႄႈ ပုင်ႇတလႃႇ မႃးတူၺ်းတူၼ်ႈပၢႆၸၢၼ်းၼၼ်ႉ ပဵၼ်ယတၼႃႇ ပဵၼ်ၶမ်းပဵၼ်ငိုၼ်း မႃးတူၺ်းတၢင်းတူၵ်းပူင်းယူႇတႂ်ႈၶဵင်ႇၼမ်ႉ လႄႈ ထၢၼ်ႇလႆႈထႃႇပဵၼ်တူၼ်ႈဢၶူဝ်းၼမ်ယၢဝ်း ၵႃႈပဵၼ်လိူင်လႅင်လဵၼ်းလၢႆး လေႃးပႃးပီႇၵၸႃး ႁၼ်ၸႃးၵေႃႈမီး လၢႆဢၼ်လၢႆမဵဝ်း ၵႅၼ်ႇၸပ်းၸပ်းလႄႈ ပူၵ်းဝႆႉထုၵ်ႇယုၵ်ႉ ပူၵ်းဝႆႉထုၵ်ႇယုၵ်ႉၵၼ်ယဝ်ႉ။ ငဝ်ႈပလုၵ်ႈယၢပ်ႇယိပ်း ယၢပ်ႇယိပ်းႁေး ဢၼ်ပဵၼ်တူၼ်ႈငိုၼ်းလႄႈၶမ်းၵေႃႈ မိူၼ်ငၢၼ်းမၢၵ်ႇဝႅၼ် ၵႅၼ်ႇႁူ သၢႆၶေႃး မွင်းၵူၺ်း သွႆးၸေႃး သွႆးၸဵဝ်းၼႃႈတွင်း ၼမ်ႉပၢတ်ႇလၢတ်ႈလႆႈ ၶႅမ်ႉၸဝ်ႈ လူဝ်ႇဝႃႈသင်ၵမ်းၼႆႉ ဝႅၼ်ၸၵ်းၵႃႈ ဝႅၼ်သႆႈၵႆႇၵေႃႈမီး ဝႅၼ်ဢွၼ်ႇ ဝႅၼ်ဢီႈ ဝႅၼ်လူင်ၵေႃႈမီး သမ်ႉပေႃးပဵၼ်သဝ်း ပဵၼ်သဝ်း ဝႅၼ်ၶူတ်ႉဝႃႈ ဝႅၼ်သိုဝ်ႈဝႃႈ ၸင်ႇတူၺ်း ၶမ်းၵွင်ၸႃႉၼႃႇ တၢင်းဢွၵ်ႇ ပဵၼ်သဵင်မၢၵ်ႇတူဝ်လႂ် သွႆးသဵင်ဝႃႈ ပီႇႁူသဵင်ဝႃႈ ပႃႇမၢတ်ႇႁူသဵင်ဝႃႈ သမ်ႉပေႃးလူႇလႅင်လႅင် သဵင်ၵဝ်ၼႆႉ မိူဝ်ႈဝႃးၼႆႉ သုင်သမႃႇမႃး ဢၼ်မိူဝ်ႈမႂ်ႇ မၼ်းၵေႃႈ ဢၼ်မိူဝ်ႈ ၸၵ်းဢဝ်ထူင်ဝႅၼ်ဢွၵ်ႇၸၢၼ်းမႃး ဢဝ်ပေႃးဝႅၼ်ဢွၵ်ႇၸၢၼ်းမႃး လွမ်တူၺ်းပၢႆၸၢၼ်းမႃး မၼ်းတေလၢႆႈဢဝ်ၼႃႇၼႃႇ။ ႁၼ်တူၼ်ႈၶမ်းလႄႈ တူၼ်ႈငိုၼ်း ပူင်ႇၼႃႇ ႁူႉမႂ်ႇ မဵတ်ႉၶႂၢႆးတႅမ်ႈၵႃႈ မဵတ်ႉမူ မဵတ်ႉမၢတ်ႈ ၸဝ်ႈဝႃႈႁူႉ ၼႆဝႃႈ မႃးယၵ်ႉၵႂႃႇတၢင်းဢွၵ်ႇၵႃႈၼႆႉ ယၵ်ႉၵႂႃႇၼႆႉ ႁဝ်းသမ်ႉၵႂႃႇႁၼ်ထႅင်ႈၵေႃႈလႆႈ ဢၼ်ပဵၼ်တူၼ်ႈသႅင်လႄႈၶမ်းၵေႃႈလႆႈ ႁၼ် ၼႆႉၵေႃႈငၢႆႈ ယၵ်ႉဢွၵ်ႇတၢင်းတူၵ်း ပေႃးဝႃႈ ဢဝ်လူး ႁၼ်ၶူဝ်းထူဝ်းယဝ်ႉၵေႃႈမႆႈ လၢၵ်ႈလဵဝ်တင်းထူင်ဢၼ်မၼ်း ထိမ်ႈမၼ်းပႅၵ်ႇလႄႈ ၽီၽႆးဝႅၼ်ႇၶဝ်ႈမိူဝ်းႁႃၽူဝ်ၵေႃႈမႆႈ သြႃႇ ပီႈသၢင်ႇတေႃႇ ပီႈသၢင်ႇတေႃႇ လုၵ်ႉႁႃႉသူ လုၵ်ႉႁႃႉသူ သူလုၵ်ႉႁႃႉ လုၵ်ႉယင်း သူလုၵ်ႉလူး သူလုၵ်ႉလူးဢႃႈ ယႃႇပေလုၵ်ႉလႃႈလူး ၵႃႈပလၢင်ႇမႃး သူပဵၼ်လုၵ်ႈၸဝ်ႈ မိူဝ်ႈၼႆႉ မိူဝ်ႈပေႃးယင်းယဝ်ႉ သူလုၵ်ႉႁႃႉသူ လုၵ်ႉႁဝ်းပႆႇလုၵ်ႉ ၸဝ်ႈလုၵ်ႉယင်း လုၵ်ႉယင်းၵေႃႈ လုၵ်ႉသူ မႃးတူၺ်းႁူသူလူး ၸွင်ႇၸဵပ်းပႆႁႃႉ ဢေႃႈ ၸႂ်ႈၼႃႇလူး သူလိူၼ်ပေႃးယင်းဢႃႈလူး တဵမ်ၶမ်ႈမႃးလူး တင်းသူသမ်ႉမူလႄႈ တင်းဢၼ်ႁဝ်းယၵ်ႉဝၢၼ်ႁူလႄႈ ၸဵပ်းဢႃႈသူ မၼ်းဢဝ်သမ်ႉမူ ၸဵပ်းဢိတ်း ပေႃးလႆႈဢိုၼ်ယႃၼၼ်ႉ ႁဝ်းတိုၼ်းဝႃႈလူး ဢၼ်ႁူသူၼၼ်ႉ ပေႃးတၼ်းၸဵပ်းတၼ်းသမ်ႉမူၼႆႉ ၶွင်ႁဝ်းတင်းယၵ်ႉတင်းႁႂ်ႈလူလူး ၶႃႈဝႃႈၼႃႇ ဢေႃႈ လႄႈ တႄႉတႃသူလူး ဢေႃႈ တႃသူၼႆႉ ၸွင်ႇၸဵပ်းႁူသူ ၸဵပ်းဢႃႈ တင်းတႃသူလႄႈ တင်းၶႃသူ ဢၼ်လႂ်ၸဵပ်းလႃႇ မိူဝ်ႈသူသမ်ႉၶႃလႄႈ တင်းႁဝ်းယၵ်ႉတႃၼႆႉ လႂ်ၸဵပ်းလႃႇသူ မိူဝ်ႈသမ်ႉၶႃလၢႆး ႁဝ်းၸဵပ်းႁႂ်ႈၼႃႇဢိတ်း ၶႃႈပဵၼ်ဝႃႈၼႃႇ ၶႃႈဝႃႈလႄႈတႄႉ ႁဝ်းယၵ်ႉၼႆႉ တၢၼ်ႇၸဵပ်းတၢၼ်ႇၶႃလၢႆးၼႆႉ ႁဝ်းႁတ်းယၢႆး ႁဝ်းတင်းယၵ်ႉတင်းႁၵ်းၵေႃႈ လူးသူၵေႃႈ သူပ်းသူၼႆႉ လူး တၢင်ႇၽေးၽိူဝ်ႇၼႆႉ လဵဝ်ၵူႈဢိတ်းဢႃႈ။ ဢႃႈ သူ တင်းသူသမ်ႉၵူပ်းလႄႈ ႁဝ်းယၵ်ႉၵႆႈသူပ်းဢၼ်လႂ် တေပဵၼ်လႃႇလႃႇသူ။ ႁဝ်းသမ်ႉၵူပ်းဢီႈ တေပဵၼ်ၵႆႈသူပ်းႁဝ်းၼႆႉဢိတ်းၼႆႉ။ ႁဝ်းၵေႃႈတိုၼ်းဝႃႈလူး ႁဝ်းႁၵ်ႉသူလႄႈ ႁဝ်းယၵ်ႉၼင်ႇ သူၶႂ်ႈႁူႉ။ မၼ်းပႃးလူၺ်ႈသူၵေႃႈယဝ်ႉ ပီႈသၢင်တေႃႇ မၼ်းပႃးလူၺ်ႈႁဝ်းလူး ပီႈသၢင်တေႃႇၶႂ်ႈႁူႉ။ ပႃးလူၺ်ႈႁဝ်းၸိူင်ႉႁိုဝ် တီႈသူယၵ်ႉႁဝ်းၼၼ်ႉၼႃႇ ပႃးလူၺ်ႈႁဝ်းလႃႇ။ ပႃးလူၺ်ႈၸိူင်ႉႁိုဝ် မိူဝ်ႈႁဝ်းပႆႇဢဝ်ၵၼ် မိူဝ်ႈယၢမ်းၼၼ်ႉ မိူဝ်ႈတိုၵ်ႉလဵၼ်ႈၵၼ်ႁိုဝ် ႁဝ်းယၵ်ႉသူၼႆႉ ယင်းဝႃႈ ယၵ်ႉတၢႆတၢႆၼႆႉ ယၵ်ႉတၢႆတၢႆၼႆႉ။ သူၸဝ်ႈႁဝ်းယၵ်ႉသူဢဝ်တၢႆၼႆႉ တီႈမိူဝ်ႈႁဝ်းပႆႇဢဝ်ၵၼ်ၸႃႉႁႃႉ ၵူၺ်းဝႃႈ ဢူဝ်ႇၶေႇ ၸဝ်ႈယၵ်ႉတၢႆႁႂ်ႈလႄႈ ယၵ်ႉတၢႆႁႂ်ႈလႄႈ သူမႃးၼႆႉ ႁဝ်းႁိုဝ် တီႈမိူဝ်ႈႁဝ်းတိုၵ်ႉဢဝ်ၵၼ်ၸႃႉႁႃႉ ႁဝ်းယင်းယၵ်ႉတၢႆလႃႇ သူၶႂ်ႈႁူႉ။ မိူဝ်ႈႁဝ်းတိုၵ်ႉပဵၼ်သၢဝ်ၼၼ်ႉ သူၸဝ်ႈႁဝ်းယၵ်ႉတၢႆၵႂႃႇၵႂႃႇႁိုဝ် ၼႆႉႁဝ်းႁၵ်ႉသူ ႁဝ်းယၵ်ႉဢဵတ်းလူၼင်ႇဝႃႈၼႆတႄႉ ႁဝ်းယၵ်ႉႁၵ်ႉဢဵတ်းလူၼင်ႇသူၶႂ်ႈႁူႉ။ သင်ၸိူဝ်ႉၸွင်ႇၵၢၼ်သူဝႃႈယၵ်ႉတၢႆတႄႉ သူၵေႃႈပဵၼ်ၽူဝ်ႁဝ်းလႆႈ ႁဝ်းၵေႃႈပဵၼ်မေးသူလႆႈ ၼေႃႈ ပီႈသၢင်တေႃႇၼေႃႈ။ တႄႉ မိူဝ်ႈယၢမ်းၼၼ်ႉတႄႉ ႁၢင်ႈပဵၼ်ႁဵတ်းၵေႃႈ ႁၢင်ႈပေႃးၸဵပ်း မိူဝ်ႈယၵ်ႉတွၼ်ႈလႂ် ႁၢင်ႈပေႃးၸဵပ်း။ မိူဝ်ႈပႆႇလႆႈၵၼ်တႄႉ ႁႂ်ႈယၵ်ႉၵၼ်ငၢမ်းၸဵပ်း ယၵ်ႉမၢၵ်ႇတႃပေႃးလႃႈ ႁၢင်ႈတေၶၢမ်ႇလႆႈလူး။ ၵေႃႈလႆႈၵၼ်မႃး ပျေႃႇၼႆႁႃႉ ယၵ်ႉၶၢမ်ႇဝႃႈၼႆ ပီႈသၢင်တေႃႇ ပျေႃႇ ပျေႃႇၸႂ်ႁႂ်ႈသူယၵ်ႉယဝ်ႉလႄႈ။ ႁဝ်းယၵ်ႉၵေႃႈ ႁဝ်းယၵ်ႉႁၵ်ႉၼင်ႇ တေႃႈႁဝ်းယၵ်ႉၸဵပ်းၸႂ် ႁဝ်းယၵ်ႉတီႈသူၵေႃႈ ႁဝ်းၸဵပ်း သူၸဵပ်းၵူၺ်းၼႃႇ ႁဝ်းဢမ်ႇၸဵပ်းလူင် ပီႈသၢင်တေႃႇ။ ပဵၼ်ၼႃႇ သူတႄႉ လုၵ်ႈဢိူၺ်း လုၵ်ႈၼႆႉဝႃႈတႄႉသူ ႁဝ်းၸူဝ်းသူၵဝ်ႇမွၵ်ႇမဵဝ်း မွၵ်ႇဢႃႈ ၽႅဝ်ၵၢင်ၸၢၼ်းႁဝ်းၵွႆႈမွၵ်ႇသူၵႃႈ။ မွၵ်ႇၼႂ်းႁိူၼ်းၼႆႉႁိုဝ်။ ႁဵတ်း ၵေႃႈမွၵ်ႇၵၼ်ၼႂ်းႁိူၼ်းၼႆႉ တေဢမ်ႇမွၵ်ႇဢႃႈ မွၵ်ႇၵၢင်ၸၢၼ်း ဢိူဝ်ႈ ၵၢင်ၸၢၼ်းၼႆႉႁင် ပဵၼ်ၵေႃႈတေမွၵ်ႇသူလႄႈ ၽႅဝ်ၵၢင်ၸၢၼ်းၵွၼ်ႇ။ လုၵ်ႈလႆႈပီႈသၢင်တေႃႇဢိူၺ်းၸဝ်ႈ၊ လုၵ်ႈလႆႈပီႈသၢင်တေႃႇဢိူၺ်းၸဝ်ႈ။ ႁဝ်းမီးၶူဝ်းသူပၼ်သူလူး ႁဝ်းတေလုၵ်ႉၵေႃႈ ႁဝ်းလုၵ်ႉၶူဝ်းႁႃ ႁဝ်းလုၵ်ႉၶူဝ်းႁႃ။ မိူဝ်ႈလဵဝ်ၼႆႉတႄႉ ၶူဝ်းမိူဝ်ႈဝႃးမိူဝ်ႈသိုၼ်းတႄႉ ႁဝ်းလူဝ်ႇသူၶႂ်ႈႁဵတ်း။ ဢၼ်ႁဝ်းတုၵ်ႉသူၼၼ်ႉတႄႉ ၵွပ်ႈပိူဝ်ႈဝႃႈ ႁဝ်းၶႂ်ႈတၢမ်းယၢၼ်သူ သူတေႁၵ်ႉႁဝ်း ဢမ်ႇႁၵ်ႉႁဝ်းဢေႈၼႆ။ ၵေႃႈ ၵႂၢမ်းၽွင်ႈပိူၼ်ႈဝႃႈ ပေႃးၵူၼ်းၸၢႆးႁၵ်ႉမႄႈယိင်းၼႆ ယွၼ်းၼႆသင်ၵေႃႈ ပိူၼ်ႈမၼ်းပၼ်မၼ်းမႅင်ႇၼႆ။ ၵူၺ်းၵႃႈ လၢမ်းလၢမ်းလႆႈႁႅင်းမႃးၵေႃႈ ဢမ်ႇလႆႈႁႅင်းၼႆၵေႃႈ သုတ်းတီႈဝႃႈ ဢမ်ႇၸႂ်ႈဢဝ်ႁႅင်းမႃးၼႆ။ ႁဝ်းႁၵ်ႉသူယူႇ ႁၵ်ႉသူယူႇ ၵႂႃႇသူင်ႇႁဝ်းၵၢင်ၸၢၼ်းၼႆလႃႈ။ ပေႃးသူဢမ်ႇႁၵ်ႉႁဝ်းတႄႉ ႁဝ်းဢမ်ႇၸႂ်ႈပီႈသၢင်တေႃႇ။ လုၵ်ႈလႄႈ လုၵ်ႈလႄႈ ပေႃးသူလုၵ်ႉတႄႉ ႁဝ်းဢမ်ႇမိူဝ်းပႅတ်ႈသူ၊ ပေႃးသူဢမ်ႇလုၵ်ႉတႄႉ ႁဝ်းလူဝ်ႇမိူဝ်းပႅတ်ႈသူဝႆႉဢႃႈ။ ပေႃးလုၵ်ႉတႄႉ သူမိူဝ်းၼႆႁႃႉၼႃႇ မိူဝ်း ဢဝ်တေႃႈတေလုၵ်ႉၵႂႃႇ ပေႃးၼၼ်ၵေႃႈ ဢလူဝ်ႇၸိတ်ႉၸွပ်ႇၵႂႃႇမူတ်းဢေႈ။ ၸူဝ်ႈၵႂႃႇၼွၵ်ႈတၢၼ်းမႃးယဝ်ႉ ပေႃးမႃးမုင်ႈႁၼ်တူၼ်ႈငိုၼ်းတူၼ်ႈၶမ်းတူၼ်ႈၶူဝ်းၼႆႉ ၵေႃႈဝၢၼ်ႁူဝ်ဢၢႆၵေႃႈႁၢႆပႅတ်ႈယဝ်ႉ၊ တႃၸဵပ်းၼႆႉၵေႃႈႁၢႆယဝ်ႉ၊ သူပ်းၸဵပ်းၵေႃႈႁၢႆပႅတ်ႈယဝ်ႉ။ ဢူဝ်ႈ ႁၢမ်ႈၸဵပ်းဝၢင်းလႃႇသူ ၵမ်းၼႆႉ တီႈသူႁၢမ်ႈမီးဝႆႉယၢင်ႇဢဝ်လႃႈ။ ႁၢႆဢဝ်လူး ဢၼ်ႁဝ်းၸဵပ်းၶဝ်မႃးၼၼ်ႉ ပဵၼ်ၼႆ ပီႈသၢင်ႇ ပဵၼ်သၢင်ႇ သူတေဝႃႈသူမျၢတ်ႈႁိုဝ်၊ ႁဝ်းၵေႃႈမျၢတ်ႈ သူဝႃႈ မႄႈယိင်း ပေႃးမၼ်းလီၼႆ တၢၼ်ႇထႅင်ႈလီ။ ဢမ်ႇလႆႈသူတူၵ်းတၢင်းသီဝၢၼ်ႁူ ပေႃးၸဵပ်းပဵၼ်ဢၼ်ၼၼ်ႉ ႁၢႆၵွႆမၼ်း၊ တႃၵေႃႈႁၢႆၵွႆမၼ်း၊ သူပ်းၵေႃႈႁၢႆၵွႆမၼ်း။ ဢဝ်မႃးလႄႈ ၶူဝ်းၸိူဝ်းၼၼ်ႉၵေႃႈ ႁဝ်းလႆႈၼိုင်ႈမိူဝ်းၵႂႃႇလီ။ ဢဝ်မႃးလႄႈ ဢဝ်မႃးလႄႈ။ ယဝ်ႉ ၵမ်းၼႆႉ ဢၢႆႈသၢင်ႇတေႃႇၵေႃႈ ဢဝ်မႃးပၼ်မေးတီႈၶူဝ်းပူႇၶူဝ်းၽဵတ်ႇ ၸိူဝ်းၸိူဝ်းၼၼ်ႉၼႃႇဝႃႈ။ ဢၼ်လႂ်ၵေႃႈ မၼ်းၶႂ်ႈၼိုင်ႈ၊ ဢၼ်လႂ်ၵေႃႈ မၼ်းၶႂ်ႈၼိုင်ႈ။ ၵူၺ်းၵႃႈ ၼင်ႇႁိုဝ်ပိူၼ်ႈတေဢၢမ်းမၼ်းၼႃႇ ၵမ်းၼႆႉ ဢီႈသင်တေႃႇ ႁဝ်းတေၼိုင်ႈမိူဝ်းၶဝ်ႈၵၢတ်ႇၼႆႉ ၽုင်းတေ ၶဝ်ၵေႃႈယင်း ယွၼ်ႉလႆႈယၢၼ်မၼ်းၵေႃႈ တိုဝ်းတိုဝ်းတိုဝ်း ဝႃႈႁတ်းတေႁဵတ်းၼႆႉ ၼိဝ်ႉမိုဝ်းမၼ်းၵေႃႈ တဵမ်ၵူႈၼိဝ်ႉ ၵႃႈၵႃႈယဝ်ႉ ပိဝ်ပၢင်ပိဝ်ၶမ်းလွင်ႈ ၵႂႃႇၵႂႃႇၼႆဝႃႈ ဢူဝ်း ပီႈၼၢင်းဢေးလႄႈၵႄႈ ၶူဝ်းသူပႄႉလဝ်ႈတႄႉ မၼ်းတေသၢင်ႇတေႃႇၼေႃႈ။ ပဵၼ်ၼႆ ၽူဝ်ႁဝ်းၵေႃႈ တေသၢင်ႇတေႃႇလူး။ ဢဝ်ၽူဝ်ၼႆႉ လူဝ်ႇႁႃၵေႃႉသၢင်ႇတေႃႇ ၶဝ်ၸိူဝ်းၼႆႉ တူၺ်းလႄႈ ၽူဝ်ၼႆႉ တူၺ်းလႄႈ ပေႃးသၢင်ႇတေႃႇမႃး မီးၸိူင်ႉၼႆ ၵဝ်မႃးၵူၺ်းတူၺ်းလႃႈ ႁဝ်းၶႃႈတူၺ်း သိၼ်ပီႈၼၢင်းႁဝ်းၽွင်ႈၼေႃႈ သိၼ်ဢႃႇႁဝ်းၽွင်ႈ သိၼ်ပီႈၼွင်ႉႁဝ်းၶႃႈၽွင်ႈ ပဵၼ်ၶႅပ်းပဵၼ်ၼၢႆးၶႃႈၼေႃႈ တူၺ်းလႄႈ သူၶႂ်ႈတူၺ်းၸိူင်ႉၼႆ တူၺ်း သူၶႂ်ႈတူၺ်းၽိုၼ်ၼႆ တူၺ်းလႄႈ လိုမ်းတူဝ်ဢဝ်ၼႆ ၵဝ်မႃးၵူၺ်း မႂ်းမႃးၵူၺ်း ပိူၼ်ႈႁုၼ်ႉၵေႃႈႁုၼ်ႉ ၵဝ်ၵူၺ်း မႂ်းၵူၺ်း ၵဝ်ၽွင်ႈၵေႃႈၵူၺ်းတူၺ်းသိၼ်မၼ်း ၵဝ်ၽွင်ႈၵူၺ်းတူၺ်းၶႃမၼ်းတႄႉ တေႃႇမႃးဝႆႉ မၼ်းၵေႃႈ ထၢင်ႇပိူၼ်ႈၵူၺ်းတူၺ်းၶူဝ်းမၼ်းလၢႆလၢႆၵေႃႈယဝ်ႉၼႃႇ မၼ်းႁူႉလႄႈ ပိူၼ်ႈဢၢႆႈၽိုၼ်ၼႆႉၵေႃႈ လၢဝ်ၽိုၼ်ၼႆႉ ၶၢႆပၼ်ႁဝ်းၼႃႇ ၽိုၼ်ၼႆႉပၼ်ႁဝ်း။ ပေႃးႁဝ်းမိူဝ်းဝၼ်းၼႆႉတႄႉ ပေႃးၼူၵ်ႉႁုၼ်ႇၼူၵ်ႉၶႆႇ သူမိူဝ်းဝႆႉၼႆႉ ၵႃႈတီႈပၼ်သူလၢႆလၢႆလႆႈ ႁဝ်းဢမ်ႇထၢပ်ႈၶၢႆ ႁဝ်းဢမ်ႇထၢပ်ႈၶၢႆ ႁဝ်းမီးတူၼ်ႈမၼ်းၼိုင်ႈငိုၼ်းၶမ်း ႁဝ်းမီးတူၼ်ႈမၼ်းၼိုင်ႈ ႁဝ်းဢမ်ႇဢဝ်ယၢင်ႇငိုၼ်းၶမ်းသူ တူၺ်းလႄႈ ၽိုၼ်လႄႈၸိူၵ်ႈ မိူဝ်းလိူၵ်ႈဢဝ်လႄႈ ၵႃႈႁိူၼ်းႁဝ်းၼမ်ၼႃႇ ပေႃးၼူၵ်ႉၶႆႇတႃႇတႃႇ ႁႂ်ႈပၼ်သူလႆႈ ႁဵတ်းသမ်ႉၶႃႈၸေႇၼႃႇ ၵမ်းၼႆႉ ယဝ်ႉ ဢမ်ႇၸႂ်ႈလၢႆးမၼ်းယဝ်ႉ ၵမ်းၼႆႉ ပေႃးၽႅဝ်ၼႂ်းၵၢတ်ႇမၼ်းၼႃႇ ပီႇႁူၼႆႉၵီႈယဝ်ႉၼႃႇ ပေႃးပီႇႁူၵီႈ ဝၢၼ်ႁူၼႆႉ သိုပ်ႇၽတ်းၽတ်းၽိတ်းၽိတ်းယဝ်ႉ ၵမ်းၼႆႉ လင်တႄႉ လိူတ်ႈယႂ်ႇလူးယႂ်ႇလူး မၼ်းထွတ်ႇပီႇႁူမျၢတ်ႈ ပေႃးထွတ်ႇပီႇႁူ ပႆသၢႆၶေႃးသမ်ႉႁူတ်း ၵမ်းၼႆႉ ဢူဝ်း ၶေႃးမၼ်းၸဵပ်း ဢွၼ်ႇဢၼ်ၼႆႉ လႄႈမႆႈ ႁႃး ၸႂ်ႈ ၵမ်းၼႆႉ ၼမ်ႉလၢႆးလႆဢွၵ်ႇ ၵမ်းၼႆႉ သၢႆၶေႃးၶၢတ်ႇပႅတ်ႈ ၵမ်းၼႆႉ ဢၼ်ပဵၼ်ဝႅၼ်ႁႂ်ႈႁူတ်းၶႅၼ်မၼ်းၶဝ်ႈၼႆႉ ၵမ်းၼႆႉ ၶဝ်ၼႆႉ ငၢင်ႈႁၵ်းပႅတ်ႈ ဢၼ်ပဵၼ်ၼမ်ႉပၢတ်ႈ သမ်ႉႁူတ်းမိုဝ်းမၼ်းၼေႃႈ ၵမ်းၼႆႉ ႁူတ်းၼိဝ်ႉမိုဝ်းၼႆႉ ၶႂ်ႈၶၢတ်ႇမႆႈ သမ်ႉဢဝ်ပႅတ်ႈၼိူဝ်ၵၢင်ၵၢတ်ႇ ဢၼ်ပဵၼ်ၶူဝ်း သမ်ႉၶူဝ်းၶူဝ်းၵၢႆႇၵၢႆႇယၢႆႉယၢႆႉတိူၼ်ႇတိူၼ်ႇၼႃႇ ၼိူဝ်ႆႈ ၼိုင်ႈလႆႈ ၵမ်းၼႆႉ ပႃးသွင်ႇမႃးႁိူၼ်းဢဝ် ၵမ်းၼႆႉ မႃးလွၼ်ႉပိုတ်ႇပႆႇ မၼ်းၼိုင်ႈဢဝ်ၶူဝ်းယွၵ်ႇၶိုၼ်း ဢႃႈ ပၼ်ၼႆ သၢင်ႇတေႃႇၶိုၼ်းဢဝ် ၵမ်းၼႆႉ ထုၵ်ႇယဝ်ႉ ပီႈသၢင်ႇတေႃႇဢိူၺ်း ထုၵ်ႇယဝ်ႉ ပီႈသၢင်ႇတေႃႇဢိူၺ်း ႁဝ်းတေလပ်းႁူလပ်းတႃၵႂႃႇၸိုဝ်ႈၼႃႇ ၵမ်းမၼ်းဝႃႈၵေႃႈယဝ်ႉ ပီႈသၢင်ႇတေႃႇ ၶူဝ်းၼုင်ႈသူၼႆႉ ၶူဝ်းၶူင်းၵၢႆးၵၢႆး ၵွပ်ႈပိူဝ်ႈႁဝ်းလႃႇၵူၼ်းၸၢႆး ဢမ်ႇထိုင်ၼုင်ႈၶူဝ်းသူယဝ်ႉ ပီႈသၢင်ႇတေႃႇဢိူၺ်း။ ပေႃးဝႃႈၼႆၵေႃႈ မိူဝ်းလႅၼ်ႈႁိူၼ်းၵႂႃႇတၢင်းႁွင်ႇၵေႃႈလႆႈ ၵႂႃႇပွင်ႇႁူးလဝ်ႈလူင်ဢၼ်တီႈလႃႈ ၵႂႃႇတူၵ်းႁူးလဝ်ႈလႄႈ မိူဝ်းၵႂႃႇၶဝ်ႈၽႅဝ်ငႃးလၢႆးပုၼ်ႉၼႃႇ။ ၸွင်ႇဝႃႈ မႄႈယိင်းလႃႇၵူၼ်းၸၢႆးငႃးလၢႆးပဵၼ်တီႈယူႇ၊ မႄႈယိင်းလႃႇၵူၼ်းၸၢႆးငႃးလၢႆးပဵၼ်တီႈယူႇ။ ၵေႃႉလႂ်ၽႂ်သေမဝ်ႇဝႃႈ ၵူၺ်းၵႃႈ ယႃႇပေႁဵတ်းၼင်ႇ ၼၢင်းဢေးလႄးၵေးၼႃႇ၊ ယႃႇပေႁဵတ်းၼၢင်းဢေးလႄးၵေးသေၵမ်း။ ၵူၼ်းၼႂ်းလေႃးၵႃႉႁဝ်းၼႆႉ မိူဝ်ႈယူႇလူၺ်ႈၵၼ် ၵိၼ်လူၺ်ႈၵၼ် မိူဝ်ႈလႄႈၵၢၵ်ႇ မိူဝ်ႈထၢၵ်ႇၵၼ်ၵေႃႈထၢၵ်ႇ မိူဝ်ႈတုမ်ႉၵၼ်ၵေႃႈတုမ်ႉ မိူဝ်ႈတိူဝ်ႉၵၼ်ၵေႃႈလႆႈတိူဝ်ႉ။ ယႃႇပေဢဝ်ၵႂၢမ်းပိူဝ်ႉၵႂၢမ်းဝႃႈ သမ်ႇပပႃႇရႃႇၸႃႇ သမ်ႇပပႃႇရႃႇၸႃႇ ၽြႃးလုၵ်ႈၸဝ်ႈဝႃႈၸႃႇ လွင်ႈလႃႇလွင်ႈလင် လွင်ႈလႃႇသမ်ႉပေႃးဢမ်ႇၵိုတ်းသင်ၼၼ်ႉ ယႃႇပေလႃႇႁႂ်ႈပေႃးဢဝ်ႁူဝ်တေႃႇတိၼ် ဢဝ်တိၼ်တေႃႇႁူဝ်။ လႃႇၸဝ်ႈလႃႇၽူဝ်ၼႆႉ ယႃႇပေႁဵတ်းပဵၼ်သေၵမ်း။ လႃႇဢၼ်ပဵၼ်ၵူၼ်းၸၢႆး ယႃႇပေႁဵတ်းပဵၼ်သေၵမ်း။ တၵႃႇမၼၢင်းယိင်း ထိင်းတူဝ်ထိင်းၸႂ် ထိင်းတူဝ်ထိင်းၸႂ် ထိင်းထူပ်း ထိင်းသူပ်းၵေႃႈလႆႈထူပ်းငရၢႆး။ မိူၼ်ၼင်ႇၼၢင်းဢေးလႄးၵေး လႃႇၵူၼ်းၸၢႆးငရၢႆး ပဵၼ်တီႈယူႇၼႆႉ ဢဝ်ၼႆႉသွၼ်ၸႂ်သေၵမ်း။ ၵူၺ်းၵႃႈ တႃႇၼထႃႇမိၼႆႉ ပဵၼ်မႃးယဝ်ႉ။ ၵမ်းၼႆႉ ၶုၼ်ႁေႃၶမ်းသမ်ႉယိၼ်းသတၢင်းဝႃႈ ႁႃး ဢၢႆႈသၢင်ႇတေႃႇ တူၼ်ႈငိုၼ်းတူၼ်ႈၶမ်း ၽုတ်းၽီးမိူင်းမၼ်းဝႃႈ ၶႃႈဢဝ်မူႇမၢတ်ႈၵူၼ်းၽွင်းမိူင်းၶဝ် ၵူၼ်းတင်းသဵင်ႈၶဝ် ၶဝ်ၸိူဝ်းၼႆႉ သူၵႂႃႇႁႃမႃး တူၼ်ႈငိုၼ်းတူၼ်ႈၶမ်းမႃး ဢဝ်ႁဵတ်းဢဝ်မႃးလူင်ႁဵတ်း ဢူႈ ယဝ်ႉ ပိူၼ်ႈၵေႃႈၵႂႃႇယဝ်ႉ ၵမ်းၼႆႉၼေႃႈ။ ၼမ်ၼႃႇယဝ်ႉ ပိူၼ်ႈၵႂႃႇႁႃမႃး တူၼ်ႈငိုၼ်းတူၼ်ႈၶမ်းမႃး ၽႅဝ်ၵႂႃႇႁၢင်ႈၵႂႃႇႁူဝ်ယဝ်ႉ ပိူၼ်ႈမုၼ်ယဝ်ႉ ၶုၼ်ႁေႃၶမ်းၵေႃႈ တွင်ႈသေႃး ပၵ်းပိူၼ်ႈႁႂ်ႈလႆႈဝႆႉ မႃးႁဵတ်းယဝ်ႉ ၵမ်းၼႆႉ ႁဵတ်းတူဝ်ႁိူၼ်းလူင်မၼ်းပၼ်ၼႃႇမႆႈ ၸဵတ်းလင်ႁူမ်ႈပိုၼ်း သိုဝ်ႇပႅၼ်ႈၵၢင်ႈပႅၼ်ႈ သိုဝ်ႇပႅၼ်ႈၵၢင်ႈပႅၼ်ႈ ၸဵတ်းထၢၵ်ႈ ၵႄႈယဝ်ႉ ၵမ်းၼႆႉ တူၼ်ႈငိုၼ်းတူၼ်ႈၶမ်း သၢမ်တူၼ်ႈ ပၵ်းဝႆႉ တူၼ်ႈပတေႇသႃႇ။ ၼႂ်းမိူင်းပေႃးဝႃႈ ပေႇၵီးၼႆႉ ပိူၼ်ႈပေႃးဢမ်ႇလႆႈႁဵတ်းၵၢၼ်ႁဵတ်းငၢၼ်းသင်ယဝ်ႉ ၽႂ်မီးၶူဝ်းယွၵ်ႇၶူဝ်းယူႇၼႆၵေႃႈ ပႅတ်ႈသဵင်ႈသဵင်ႈလႄႈ မႃးယွၼ်းၶူဝ်းမႂ်ႇ သတ်ႉထႃႇၸႃႇၵ ပႃႇရမီႇ ႁူဝ်ယွၵ်ႇ တေၸွၼ်ႈၵူၼ်းယွၼ်းၵူၼ်းၽၢၼ် သမ်ႉပေႃးဢမ်ႇမီးၵၢၼ်ယဝ်ႉ။ မိူင်းၼႆႉ ပိူၼ်ႈပေႃးလဵင်ႉၵၼ် ၼိုင်ႈၶူဝ်းမႂ်ႇတင်းမိူင်းယဝ်ႉ။ ၵွပ်ႈပိူဝ်ႈၼႆ တေႃႈဝႃႈ တႃႇၼသႃႇမိၼႆႉ လီသေပိူၼ်ႈယဝ်ႉၼေႃႈ။ တၵႃႇၶဝ်ဝႃႈ ဢၢႆႈဢၼ်လႆႈလူႇငိုၼ်းသၢမ်ပေႇၼၼ်ႉ မၼ်းလႆႈၶၢႆႁေႃႇၶဝ်ႈ မႃးပဵၼ်ၸဝ်ႈႁေႃၶမ်း။ ဢၢႆႈဢၼ်လႆႈလူႇႁေႃႇၶဝ်ႈၼၼ်ႉ မၼ်းလႆႈဢဝ်ငိုၼ်းမၼ်းသိုဝ်ႉသၢမ်ပေႇ မႃးပဵၼ်သထေးၸဝ်ႈၶိုၵ်ႉၶႃႈ။ ၵူၼ်းႁဝ်းၼႂ်းလေႃးၵႃႉၼႆႉ ဢဝ်ၼႆႉတႃႇပဵၼ်တႃႇၼသႃႇမိလႄႈ တၵႃႇၶဝ်လႆႈလူႇၵၢၼ်လူႇၵျွင်းသေဢမ်ႇဝႃႈ ဢဝ်ၸႂ်ၸေႇၼႃႇ သႂ်ႇဢဵၼ်သႂ်ႇႁႅင်း သႂ်ႇၼမ်ႉမၢၵ်ႇႁူဝ်ၸႂ်ၽႂ်မၼ်း ၵူႈၵေႃႉလႆႈလူႇလႆႈတၢၼ်းၵမ်ႇမထၢၼ်းသေဢမ်ႇဝႃႈ လႆႈလူႇလႆႈတၢၼ်းၵၢၼ်ၵႃႇ ဝႆႉဝႆႉဝိတ်ႉၸ ပိတ်ႉၸုၵမ်ႇမ လႆႈလူႇလႆႈတၢၼ်း ဢၼ်လႆႈလူႇဢၵႃႇပၢတ်ႈ ဝတ်ႉထုၶၼ်ႇတြႃးသေဢမ်ႇဝႃႈ ဢဝ်ၼႆႉၵႂႃႇဝၼ်းတႃႇမိူဝ်းပႃႈၼႃႈ တၵႃႇၼုမ်ႇထဝ်ႈၸဝ်ႈၶႃႈ ယိင်းၸၢႆးမုၵ်ႉမူႇ ၵုမ်းၸုမ်းၸိူဝ်း တၵႃႇႁဝ်းၶဝ် ၼႂ်းဝဵင်းလၢင်းၶိူဝ်း တင်းသဵင်ႈတင်းလၢႆ ႁႂ်ႈလႆႈယူႇလူၺ်ႈ သုၶၶျၢမ်းသႃႇ မင်ႇၵလႃႇ ပၼ်တင်းလဵၵ်ႉတင်းယႂ်ႇ တဵမ်ယိင်းတဵမ်ၸၢႆး တဵမ်လွင်ႈၵႃႉလွင်ႈၶၢႆ ဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈ ၽီၵျၢမ်ႇဢမ်ႇၵျၢမ်ႇလႆႈ ၵူၼ်းၵျၢမ်ႇဢမ်ႇၵျၢမ်ႇလႆႈ သတ်းၵျၢမ်ႇယႃႇၵျၢမ်ႇလႆႈ ႁူယႃႇၶႆႈ တွင်ႉယႃႇၶိုၼ်ႈ ၽႂ်ၵေႃႈပေႃးလႆႈယူႇၸိုၼ်ႈၶျၢမ်းသႃႇ သိူဝ်းလႆႈၵတ်းယဵၼ် ၽွင်းလူၺ်ႈၵႃႈလွတ်ႈၶေးၶဵၼ်ယဝ်ႉ ၵႃႈလွတ်ႈၶေးၶဵၼ် ၸွင်ႇဝႃႈၵမ်းၼႆႉ တွႆႇတၢၼ်းၶၼ်ၸႅင်ႈၵေႃႈ ၼႄပၼ်တၵႃႇယိင်းၸၢႆးၵေႃႈ ဢဝ်ၵေႃႈတေႃႇဢဝ်ၼႂ်းၸႂ်ၼႂ်းၶေႃး ႁင်းၽႂ်ႁင်းမၼ်း ဢဝ်ပီၶိုၼ်းဝၼ်းၵေႃႈ ၵႅၼ်ႇၵတ်းယဵၼ်ၵႂႃႇၼႃႈ မိူၼ်ၼင်ႇၵႂၢမ်းဝႃႈလူးၵွၼ်ႇဝႃႈ တွင်းဝႃႈ တႃႇၼသႃႇမိ တႃႇၼသႃႇမိ ပဵၼ်ဢၼ်ၵတ်းၸႂ်ယဵၼ် ဢေးၽေးသႅၼ်ဝူၺ်းၵၢင် တၢင်းၵေႃႈၸိုၼ်ႈၵတ်းယဵၼ်ၶျၢမ်းသႃႇၼေႃႈ။ ၸွင်ႇဝႃႈ ၸေႇတၼႃႇၸႃႇတူၺ်း ၸွမ်းမၼ်းၼင်ႇ ဢၢႆႈသၢင်ႇတူဝ်လႄႈ ၸဝ်ႈႁေႃၶမ်း တွၵ်ႇလိပ်းယၢင်ႇၼႆ ၵွပ်ႈပိူဝ်ႈၸၢတ်ႈၵွၼ်ႇၶႃႈ ပဵၼ်မိတ်ႉသူၺ်ႇဢူၺ်း ပေႃႇၵေႃႉလီ လႆႈလူႇၶဝ်ႈ လႆႈလူႇငိုၼ်း သွင်ၵေႃႉပွင်ဢၽေႃႇ တႄႉၼႃႇဝႃႈ သိုဝ်ႈသႃႇ ပေႃးလႆႈပဵၼ်ၸဝ်ႈႁေႃၶမ်း ၵမ်းၼိုင်ႈပဵၼ်ၸဝ်ႈသထေး ၵွပ်ႈငိုၼ်းတႃႇၼသၢမ်တေႇၼၼ်ႉယဝ်ႉ။ ၸွမ်းဝႃႈ မႄႈယိင်းလႃႇ ၵူၼ်းၸၢႆးငရၢႆး ပဵၼ်တီႈယူႇ ၸွမ်းၼင်ႇၼၢင်းဢေးလႄးၵေး ယႃႇပေယိူင်ႈမၼ်း တႄႉၼႃႇဝႃႈ သၵ်ႉထႃႇ ၽႂ်ၵေႃႈတွင်းဝႆႉ မိူဝ်းၼႃႈၶၢဝ်ပၢႆး လွင်ႈလႃႇၼႆႉ ဢမ်ႇလႆႈၶႃႈလႃႇ ၵူႈမၢၼ်ႇ ယႃႇဢဝ်ဢၢႆႈၵေးၵႆသုမ်းလၢႆ ၸွင်ႇဝႃႈ သတိလီ တႃႇၶုၼ်လေႃးၼၢင်းၼေႃႈ တေႃးသၼႆႉ မၼ်းဢွၼ်ႇၽႅင် လူင်လူင်လၢင်လၢင် မၼ်းပဵၼ်ၵႂၢမ်းဢမ်ႇၵိၼ်ၸၢင်ႇၼွၼ်းၵတ်းၼေႃႈ။ မၼ်းဢမ်ႇၸႂ်ႈၵႂၢမ်းလတ်းႁႃ တႃႇၸွမ်ဝဵင်းၶမ်းၼိပ်ႉပၢၼ်ႇၵေႃႈ ၵႂႃႇၶၢဝ်းၵႆ ယႃႇလၢတ်ႈ ယႃႇလၢတ်ႈ။ မဵဝ်းလွင်ႈလႃႇလွင်ႈပွင်ၼႆႉ မၼ်းႁွၼ်ႇႁိုဝ်မျၢတ်ႈ ၵွႆးၵႃႈ ပေႃးဝႃႈ ၽီလႄႈၵူၼ်းႁဝ်း ပေႃးႁူႉဢၼ်ၸႃႉႁဝ်း ၸွင်ႇဝႃႈ ၵမ်းၼႆႉ ဝၢင်းယိုဝ်းၵိုတ်းသေ တွႆႇတၢၼ်ႇ ၶႃႈၼႃႈထမ်း ၶမ်းလႅင်သႅင်လဝ်ႈ ယုၼ်ႇႁေႃး ပျေႃးပၼ်ၶုၼ်ၼၼ်ႉ ၼၢင်းတွင်း ၵဵၼ်ဝၢင်းၵျွင်းၵေႃႈၼေႃႈ မိူဝ်ႈယၢမ်းၽွင်းပႂ်ႉထွမ်ႇၼေႃႈ ဝႃႈၵႃႈၼုမ်ႇထဝ်ႈၸဝ်ႈၶႃႈ တင်းသဵင်ႈတင်းလူင် ၵေႃႉလဵၵ်ႉၵေႃႉယႂ်ႇ ၽႂ်ၵေႃႈၸႂ်ၸီႇၼႃႇ ၸႂ်သုင်းၸႂ် ၸႂ်သုင်းၸႂ်သွင် ပဵၼ်ၵျွင်းဢလူင်ၵၼ်ၼႆ ၽႂ်ၵေႃႈၼင်ႈဝႆႉ ပႂ်ႉထွမ်ႇမႃး မႃးတုင်းထွမ်ႇ ပဵၼ်လွင်ႈလူၺ်ႈ ပႃႇၸွမ်တြႃးၸဝ်ႈသွၼ်ဝႆႉတဵမ်သိုၼ်း တိုၼ်းမႃးယၢၼ်လွႆ ၵွႆၵေႃႈၼႂ်းၵွၼ်ႇတႃႇၵွၼ်ႇၼႃႈ ႁႂ်ႈသုၶၶျၢမ်းသႃႇ ပေႃးလႆႈမီးဝႆႉၶမ်ငိုၼ်း တိုၼ်းမႃးယၢၼ်ၵႂၢင်ႈ ပေႃးလႆႈၵိၼ်လႆႈတၢၼ်းၵူႈၶုၼ်ၼၢင်း ႁဵတ်းလွင်ႈသင်ၵေႃႈ ၶႅၼ်းတေႃႈ ပေႃႈမႄႈလွင်ႈႁၢင်ႈ ၵမ်းၼႆႉ သွင်ၵႂၢမ်းမိူဝ်းၶိုဝ်း တႂ်ႈဝၢင်း တွႆႇၼိုင်ႈလူၺ်ႈတႃႇ မုၼ်ႁူၺ်ႇမုၼ်ႁေႃး။ ၵူႈၵေႃႉၵူႈၵူၼ်း တဵမ်လဵၵ်ႉတဵမ်ယႂ်ႇ ၸႂ်မႂ်ႇၸီႇၼႃႇ သတ်ႉထႃႇ ႁိူင်းပိူင်းသႂ် ၶတ်းၸႂ်ၵျူဝ်းၸႃး ဢွၼ်ၵၼ်မႃးထွမ်ႇတြႃး ၽြႃးပဵၼ်ၸဝ်ႈ ယဝ်ႉယဝ်ႉ ၸွတ်ႇတူဝ်ႈလီငၢမ်း။ ယၢမ်းဢၼ်တၵႃႇႁဝ်းၶဝ် လႆႈထွမ်ႇယဝ်ႉသေယဝ်ႉ ၶီႇၶျႃႇ ဢဝ်တင်းၸေႇတၼႃႇ ၸိၼ်ႇသႂ် ၶတ်းၸႂ်လူႇတၢၼ်းသေ ဢဝ်တင်းဢၵျူဝ်းမၼ်းၼၼ်ႉ။